ဢိတိၵေႃႈ ၵျႃႉသမယ ထိုင်မႃး သႃႇသၼႃႇ မုၼ်သႅင်ၶမ်းလႅင် ၽြႃးပဵၼ်ၸဝ်ႈ ၵျႃႉတဝ်ႈလႆႈ 2533 လၢမ်းၸၢမ်သၵ်ႉၵရဵတ်ႈ ပီမိူင်း မိူဝ်ႈႁိုင်ၸိုင် ၶိုၼ်ႈလႆႈ 1351 ၶူး ဢုတု ႁိမၼ်ႇတ သမယ လိူၼ်သၢမ်ၽႃႉ ပၢႆးၼႂ်း လိူၼ်ၵမ်တႆး ပၢႆးၼွၵ်ႈ မိူဝ်ႈၼႆႉ လိူၼ်ၵမ်တႆး ပၢႆးၼွၵ်ႈ လွင်ႈလႆႈ 11 ဝၼ်း လိူၼ်သၢမ်ၽႃႉ ပၢႆးၼႂ်း လွင်ႈၼႂ်း တင်း 10 ၶမ်ႈ ၶဝ်ႈပဵၼ်မိုဝ်ႉတၼ်းဝၼ်းလီ ပီထွတ်ႈဝၼ်းမျၢတ်ႈ ၵမ်းပၢတ်ႈၸုင်ႇယႃႇ ယင်းမီးတၵႃႇပွၵ်ႇမျွၵ်ႇႁဝ်း ၶဝ်ဝၢၼ်ႈႁူဝ်ၶူဝ်သေယဝ်ႉလႄႈ ၸေႇတၼႃႇ သတ်ႉထႃႇ တြႃး ၽိုၵ်းတိုၼ်ႇ ၶဝ်ႈၸႂ်ၶတ်းၸႂ်ၵျူဝ်းၸႃး ၸဵတ်းထမ်ႇမတႃႇၼ ထမ်ႇမသဝုၼ်ႇၼ တြႃးတေႃႇၽြႃးပဵၼ်ၸဝ်ႈ ဝႃႈၸိူင်ႉၼင်ႇၼႆသေယဝ်ႉ ပႆႇၵႃႈၵိုတ်းပႃးလႆႈ ၽိတ်းပီႈပၢင် ၽိတ်းပီႈမွၵ်ႇပီႈပၢင်ၼွင်ႉ ဢၼ်လႆႈမီးၸေႇတၼႃႇသေလႄႈ ၶတ်းၸႂ်ၵျူဝ်းၸႃး ဢွၼ်ၵၼ်မႆႈ ထမ်ႇမသဝုၼ်ႇၼ တြႃးၼႆႉ တၵႃႇပွၵ်ႇမျွၵ်ႇႁဝ်းၶဝ် တင်းဝၼ်းၼႃႈၵေႃႈ ၶတ်းၸႂ်ၵျူဝ်းၸႃးသေလႄႈ မႃးတႄႉတႄႉဝႃႈဝႃႈ ၵွပ်ႈပိူဝ်ႈလႆႈမီးတင်း ပုပ်ႉပမုၼ်ႇၸ ပရႃႇပိတိ ၸေႇတၼႃႇသေယဝ်ႉလႄႈ ဢွၼ်ၵၼ်လႆႈမႃးထွမ်ႇ ဢွၼ်ၵၼ်လႆႈမႃးၾင်း တြႃးတေႃႇၽြႃးပဵၼ်ၸဝ်ႈ ဝႃႈၸိူင်ႉၼင်ႇၼႆသေယဝ်ႉ တင်ႈဢဝ်ႁူဝ်ၶူဝ်တေႃႇဝၼ်းၼႃႈ တင်ႈဢဝ်မိူဝ်ႈၼႆႉၵႂႃႇဝၼ်းတႃႇမိူဝ်းၼႃႈၼၼ်ႉ ႁိူၼ်းလႂ်ၽႂ်သေ မေႃဝႃႈၸိူဝ်းမီးၸေႇတၼႃႇၼၼ်ႉ ဢၼ်လႆႈမႃးထွမ်ႇ ဢၼ်လႆႈမႃးယိၼ်း ဢၼ်လႆႈမႃးၾင်း တြႃးၽြႃးပဵၼ်ၸဝ်ႈၼႆႉ ၵုင်ႇၵုင်ႇမုၼ်ငဝ်းမၼ်း ႁူမ်ႇႁွတ်ႈၸွတ်ႇထိုင် ႁႂ်ႈယူႇလီၵိၼ်ဝၢၼ် တင်းၽႂ်မၼ်း ၵႂႃႇဝၼ်းတႃႇမိူဝ်းပႃႈၼႃႈ ၼင်ႇၵႃႈလႆႈထွမ်ႇတြႃးယဝ်ႉၸိုင် ဢၵျူဝ်းၼၼ်ႉ ႁႂ်ႈလႆႈထိုင်တူဝ်ထိုင်ၶိင်း ထိုင်ယိင်းထိုင်ၸၢႆး ၼႃႈၼၢႆးပႃႈပူႇ လုၵ်ႈလၢၼ်တင်းသဵင်ႈတင်းလၢႆသေယဝ်ႉလႄႈ ၼႆႉၵႂႃႇဝၼ်းတႃႇမိူဝ်းၼႃႈ ၽီၵျၢမ်ႇၵေႃႈ ယႃႇႁႂ်ႈၵျၢမ်ႇတိူဝ်ႉ ၽိူဝ်ႉၵျၢမ်ႇၵေႃႈ ယႃႇပေၵျၢမ်ႇလႆ ၼမ်ႉယႃႇလႆ ၾႆးယႃႇမႆႈ ၵႂႃႇပဵၼ်ၽေးၸဝ်ႈၽေးၶုၼ် ၽေးမီးမုၼ်မီးၵၢမ်ႇ ၽေးဢၼ်ပိူၼ်ႈလွမ်ၵျၢမ်ႇ ဝၼ်းဝၼ်းၶိုၼ်းၶိုၼ်း ၸိူဝ်းမီးငိုၼ်းမီးၶဝ်ႈ ၵႂႃႇပဵၼ်ၽေးတႃႉ ၵႂႃႇၽေးၸိူဝ်းၼၼ်ႉ ႁႂ်ႈလွတ်ႈသၢင်းၵႂၢင်းသေ ၵႂႃႇပဵၼ်ထွၵ်ႈၵႂႃႇယၢၼ်ႇ သုႁႃႇပႃႇဝိပတိ တြႃးသီႇၸွင်ႈ လွင်ႈလီသီႇၸိူဝ်ႉ ၶေႃႈၵျၢမ်ႇမႃး 32 ဢၼႃႇ 96 ၽေး 25 ၽေး ပႃႈၼႃႈပႃႈလင် ၽေးၵၢင် ၽေးဢႃႉ ၽေးၵႃႉ ဢမ်ႇတေႃႇ ၽေးၵေႃႇ ဢမ်ႇမၢၼ်ႇ ၽေးသၢင်ႇတၼ်း ၽေးယၢၼ်ႇၶိုၼ်ႈ ၽေးဢမ်ႇၸိုၼ်ႈ ၽေးဢမ်ႇသႃႇ ၽေးဢၼႃႇ တင်းသဵင်ႈတင်းလၢႆ ၽေးၽီၶၢႆၵူၼ်းပွင်ႉ ၽေးတွင်ႉၸဵပ်းတွင်ႉၵႅၼ်ႇ ႁူဝ်ၶႆႈမႆႈၵတ်းဝတ်းၼၢဝ် ၸႃႉၵႂႃႇၸိူဝ်းၼႆႉ လွတ်ႈသၢင်းၵႂၢင်းသေ တူဝ်သေၶိင်းယိင်းၸၢႆးႁဝ်းၶဝ် တင်းသဵင်ႈတင်းလၢႆလႄႈ ၵႂႃႇပဵၼ်ၶေႃႈၼမ်တၢမ်တႆႈ ၶေႃႈၶႆႈၶေႃႈၼၢဝ် ၶေႃႈၵၢင်ႁၢဝ်ၼိူဝ်လိၼ် ၶေႃႈဝိၼ်မႃးပႆ ဝိၼ်မႃးပႆ တိၼ်မႃးၸၵ်းၵႂႃႇၸိူဝ်းၼႆႉသေ ၵႂႃႇလႆႈသင် ၵႂႃႇပဵၼ်ၶေႃႈၼမ်တၢမ်တႆႈလႄႈ ၶေႃႈသဵင်ႈၶေႃႈၼမ် ၶေႃႈၵၢမ်းၶေႃႈထွႆ ၶေႃႈပိူၼ်ႈလွမ်ဝႆႉ ဝၼ်းဝၼ်းၶိုၼ်းၶိုၼ်း ၶေႃႈပိူၼ်ႈပူႇပိူၼ်ႈမၢင်း ၶေႃႈပိူၼ်ႈၸင်းပိူၼ်ႈလၢၼ်ႇ ၶိုဝ်းၶေႃႈႁႃၵႂႃႇပဵၼ်ၶေႃႈမီးၺၢၼ်ႇမီးဢူႈမီးၽုင်း ၵႃႈလႆႈသင် ၵႂႃႇပဵၼ်ၶေႃႈၼမ်တၢမ်တႆႈ ၶေႃႈမီးတင်းသဵင်ႈတင်းလၢႆ ၽေးဝၼ်းတူၵ်း ၵႂႃႇပဵၼ်ၶေႃႈဝၼ်းတူၵ်း ၶေႃႈဝၼ်းႁွင်ႇ ၶေႃႈပႃႇႁွင်ႇပၢႆၸၢၼ်း ၶေႃႈတၢင်းတူၵ်း ၶေႃႈတၢင်းဢွၵ်ႇ ၶေႃႈၵွင်ႈ ၶေႃႈၵူဝ်ငူးငဝ်ႈ သိူဝ်မီးၽီပႃႇၽီလႃႇ ၵူၼ်းၵျၢမ်ႇတၢမ်ႇ ၸႃႉၸႃႉ တုၵ်ႉၶ ၵူႈၸွင်ႈၸွင်ႈ လွင်ႈလီတင်းမူတ်းၼၼ်ႉ ႁႂ်ႈလႆႈပူတ်းဝၢင်းၶႃႈပႅတ်ႈ တင်းသဵင်ႈတင်းလၢႆ မုၼ်ၸဝ်ႈယၢၼ်သႅၼ်ထွမ်ယူႇၵၼ်ၼႃႇ။ ၵႃႈပဵၼ်ၽေးၵႃႈၽေးမႃး ၽေးၵႃးၽေးလေႃႉ ၽေးၽီပေႃႉၵူၼ်းထုၵ်ႉ ၽေးဢၼ်ပိူၼ်ႈမႃးဢုပ်ႇၼိူဝ်ႁွင်ႈ မီးတြႃးၸိူဝ်းၼၼ်ႉၵေႃႈ ႁႂ်ႈၵႂႃႇမုၼ်ၸဝ်ႈယၢၼ်သႅၼ်ထွမ်တႃႇယိူင်း ၵႃႈပဵၼ်ၽေးတၵႃႈၽေး ၽေးယူႇတႂ်ႈတႅပ်း ၽေးမျၢတ်ႈတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးယူႇၼႂ်းႁူၺ်ႈ ၽေးယူႇၼိူဝ်လွႆ ၽေးယူႇၸွမ်းပၢင်ႇ ၽေးပိူၼ်ႈၸၢင်ႈၽင်ဝႆႉ ထိုင်လူင် ၽေးႁူင်ႁၢင်ႈ ၽေးၵႂႃႇတႃႇပႆတၢင်း ၸိူဝ်းၼၼ်ႉၵေႃႈ ႁႂ်ႈလွတ်ႈသၢင်းၵႂၢင်းသေ ၵႃႈပဵၼ် လေႃးၵၼ်ႇတရၵပ်ႈ လေႃးဝတုၵ်ႉၽိၵၼ်ႇတရၵပ်ႈ သတ်ႉတရၵပ်ႈ ၵပ်ႈလူင်သၢမ်ပႃး မဵဝ်းတြႃးၼၼ်ႉၵေႃႈ ႁႂ်ႈလွတ်ႈသၢင်းၵႂၢင်းသေ လႄႈ မုၼ်ၸဝ်ႈယၢၼ်သႅၼ်ထွမ်ယူႇၵၼ်ၼႃႇ တင်ႈတႄႇၼႂ်းၵႃႇဝၼ်းတႃႇမိူဝ်းၼႃႈ ႁႂ်ႈလွတ်ႈဢသီႇ ၽယမ်ႇၽယၵ်ႉ ၵႃႈပဵၼ်ၵႃႇရဝၢၼ်ႈလႅင်မိူင်း ၸိူဝ်းၼၼ်ႉ မဵဝ်းတြႃးတင်းသဵင်ႈတင်းလၢႆ ႁူယႃႇယိၼ်း တႃယႃႇထူပ်း သူပ်းယႃႇပေ လႆႈလၢတ်ႈၸွမ်းၶဝ် ဢၼ်ပဵၼ်မဵဝ်းဢၵျေး မဝ်ႇဢၵျေးတိုၼ်ႇ မဵဝ်းၶိုၼ်ႈမီးပၢၼ်ႇ မဵဝ်းမီးၺၢၼ်ႇမီးသိၼ် မဵဝ်းလႆႈၵိၼ်လႆႈယမ်ႉ ၸိူဝ်းၼၼ်ႉၵေႃႈ ႁႂ်ႈလွတ်ႈသၢင်းၵႂၢင်းသေ မုၼ်ၸဝ်ႈယၢၼ်သႅၼ်ထွမ်ယူႇၸၼ်ႉၼႃႇ ၵႃႈပဵၼ် ၶေႃႈၸူဝ်ႈၸႃႇမႃႇ မဵဝ်းၵျိူၵ်ႈဢမ်ႇလူဝ်ႇသေသဵၼ်ႈ ၽေးၼၢမ် ၽေးၽႃႉ ၽေးမိတ်ႈ ၽေးၸၢင်ႈသိၵ်ႇၸၢင်ႈယႃႉ ၽေးပႃႇပၸူၵ်း ပႃႇပၵႂၢမ်း ၸိူဝ်းၼၼ်ႉၵေႃႈ လွတ်ႈသၢင်းၵႂၢင်းသေယဝ်ႉလႄႈ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢုတ်ႉတဝႃႇ ဝိၼႃႇသၼ်ႇတု သပ်ႉပၽယႃႇ သပ်ႉပဢုတ်ႉတဝႃႇ သပ်ႉပရေႃးၵႃႇ သပ်ႉပဢၼ်ႇတရိယႃႇ သပ်ႉပရေႃးၵႃႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဝိၼၼ်ႇတု သပ်ႉပသူဝ်ႇႁ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢုတ်ႉတဝႃႇ ဝိၼႃႇသၼ်ႇတု ႁူႉသမ်ႉယႃႉ သၵႃႇၸိူဝ်းၼႆႉ တႄႉၼႅင်ႇပႅင်ႇပႅတ်ႈမူတ်းမူတ်းသေယဝ်ႉၸိုင် ၼႆႉ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢုပတဝိၼႃႇသၼ်ႇတု ႁူႉရူႉသႃႇသႃႇ ၽေးၼႆႉ ၶဝ်လီၼႃႇ ၸူမ်ၸူမ်လိုၵ်ႉလိုၵ်ႉ ၵႂႃႇမုၼ်ၸူးယၢၼ်သႅၼ်ထွမ်ယူႇၼႃႇ ၶၼ်ၶၼ်ၽႂ်းၽႂ်း တေဢမ်ႇလႆႈမႃးမီးၼႂ်းဝၢၼ်ႈၼႂ်းၼႃး ၼႂ်းသူၼ်ၼႂ်းႁိူၼ်းၼႂ်းယေး ၼႂ်းဢိင်ၸွင်ႇလင် တင်းသူတင်းသဵင်ႈတင်းလၢႆလႄႈ ႁႂ်ႈလႆႈဢွင်ႇမႅင်ႇထၢင်ႇသႃႇ တႃႇၵမ်းယူႇ ၶၼ်ၶၼ်ၽႂ်းၽႂ်း မဵဝ်းႁၢမ်ႈလီၼၼ်ႉ ယႃႇပေလႆႈထူပ်း ယႃႇပေလႆႈၺႃး မဵဝ်းတြႃးၼၼ်ႉ ယႃႇပေလႆႈယိၼ်းၸိုဝ်ႈယိၼ်းၶၢဝ်ႇ ဝႃႈၸိူင်ႉၼင်ႇၼႆသေယဝ်ႉလႄႈ ၸင်ႇလႆႈယွၼ်းဢဝ် ဢၼ်ပဵၼ်သူး ဢၼ်ပဵၼ်လၢပ်ႈ ဢၼ်လီ ဢၼ်သူး ဢၼ်လီ ဢၼ်ၵႄႈ ဢၼ်ၵႃႉ ဢၼ်ၶၢႆမၢၼ် ဝႃႈၸိူင်ႉၼႆ တင်ႈတႄႇမႃးၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပၢၵ်ႇၵႃႈၵၢင်လီ ၽီဢၼ်ၽီမႅတ်ႉတႃႇ ၵူၼ်းဢၼ်ၵူၼ်းမႅတ်ႉတႃႇ သုၶႃႉၶျၢမ်းၸႃႇယဵၼ်ၸႂ် ၵႂႃႇတၢင်းလႂ် ပႆတၢင်းလႂ် မီးၸူၵ်ႈမီးလၢပ်ႈ ပဵၼ်ပေႃးဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ၸိူင်ႉ ပၼ်ၼၢင်း ပၼ်ႁၢင်ႈ ပၼ်ႁေႃ ပၼ်တၢင်းမေႃ လုၵ်ႈမူႉပိင်ႇၺႃႇ လႅၵ်ႈမူႉပိင်ႇၺႃႇ လုၵ်ႈမူႉပိင်ႇၺႃႇ ဢထႃႇရသ ၵျႃႉသေ ဢွၼ်ႁႂ်ႈတွၼ်းသေ ၵဝ်လီသေၵူႈၽွင်ႈ ၵျႃႉသေၵူႈပွၵ်ႈ။ ဢၵျူဝ်းတြႃးၼၼ်ႉ ၸွမ်းမႃးၸွမ်းထွမ်ႇ ယွၵ်ႇပၼ်တၵႃႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆး မီးၵႂၢႆး မီးဝူဝ်း မီးမႃႉ ၵႃႉဢွင်ႇၶၢႆ မၢၼ်ႇသၢင်ႈ တၼ်းယဵၼ်ၶိုၼ်ႈ ၸိုၼ်ႈၼင်ႇလၢဝ် ၶၢဝ်ၼင်ႇလိူၼ် ၼႂ်းမိူဝ်ႈၼင်ႇသၢႆဝၼ်း ဢလူဝ်ႇၽႂ်လူဝ်ႇမၼ်း သုတဵင်ႇယတႃႉ တေဢွင်ႇသူးဢဝ် ယွၼ်းဢဝ်သေလႄႈ တုရသပၵႃႇၼၼ်ႉၼႃႇ တၼႃႇၶုၼ်ၼႆႉ ၸဵပ်းပႃးလႆမၢၼ်ႇ ၼမ်ႉၵဵမ်းမီးမႃး ၼမ်ႉမွၵ်ႇၵဵဝ်ႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆမၼ်း ယူႇလီၵိၼ်မၼ်း တဵမ်ယိင်းတဵမ်ၸၢႆး ၸဵမ်မၼ်း ဢုၵ်ႉၸႃႇပိတ်ႉၸီး မၼ်းမုၼ်းတုၼ်းတဝ်ႈ မၵ်ႉမုၼ်းတုၼ်းတဝ်ႈ ဝုတ်ႉထိၸမ်ႇလိူၼ်း ၵူႈဝၼ်းၵူႈယဵၼ် ၵႂႃႇဝၼ်းတႃႇပၢႆးမိူဝ်းပၼ်ၼႃႇ ႁႂ်ႈပေႃးလႆႈႁၢဝ်ႈသၢဝ်းႁူင်ၸေႃႇႁႅင်း ၵေႃႈတေႃႇၵေႃႈဢၢင်ႈ ၵေႃႈမၢၼ်ႇလီ သွၼ်ႁႂ်ႈတွၼ်းသေၵဝ်ႇ ထၢၵ်ႇလဝ်ႈ ၵေႃႈမၢၼ်ႇၶဝ်ႈမၢၼ်ႇထူႇ ၼဝ်ႈၵုင်ႇမၢၼ်ႇၵုၺ်မၢၼ်ႇငႃး မၢၼ်ႇပႃးထူႇလိၼ် တင်းၵိၼ်တင်းယမ်ႉ ႁဵတ်းၼႃးသႂ်ႇၼမ်ႉၵေႃႈ ယႃႇႁႅင်ႈ ယႃႇယုပ်ႈ ယႃႇယွမ်း ႁႂ်ႈပေႃးလီၸွမ်းၵႂၢမ်းၵွင်း မၢၵ်ႇပလႃႇ မၢၵ်ႇမၢၵ်ႇ ပၼ်ႇပုင်းပုင်း ႁူင်းမၼ်းၵွၼ်ႇၵွၼ်ႇ ၵိၼ်ယႃႇမူၵ်းတူၵ်း ယႃႇယွမ်း လီၸွမ်းၵႂၢမ်းၵွင်း သုၶၶျၢမ်းသႃႇ မိူၼ်ၼင်ႇသထေးလူင်ႁႃႈၸဝ်ႈ မိူၼ်ၼင်ႇ သေႃးတိၵ ၸႃႇတိရ ၵႃႇၵ ဝၼ်ႇၼ သထေးလူင်ႁႃႈပႃး ႁႅင်းၵေႃႈတူဝ်ႈ ႁႅင်းၵေႃႈလီ သွၼ်ႁႂ်ႈတွၼ်းသေၵဝ်ႇ ၵႂႃႇဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵမ်းယမ် ၵူၼ်းတင်းၼမ် ႁၵ်ႉၶုၼ်မူၼ်ႈသိူဝ်းၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈႁၵ်ႉၶွမ်ႇၸွမ်းတွၼ်ႈ ဢဝ်လၢတ်ႈတွင်းတႃႇၸဝ်ႈတႃႇၼ ၽူႈထွမ်ႇတြႃးၶဝ် သူးဢဝ်ယွၼ်းဢဝ်သေလႄႈ ပဵၼ်ၵူၼ်းယွၼ်းလီ ပဵၼ်ၽီယွၼ်းလႄႈ ၵူႈၸၢတ်ႈၵူႈပၢၼ် တၢင်းၽၢၼ်ယႃႇႁူႉတၢင်းလူႉယႃႇမီး ဢၼ်ပဵၼ်တၢင်းလီၼၼ်ႉ လႆႈၶၢမ်ႇၸႃးၸၢမ်ႇၸႃး ႁႂ်ႈလႆႈပေႃးလႆႈၶၢမ်ႇၸႃးၸၢမ်ႇၸႃး ၵႂႃႇဝၼ်းတႃႇမိူဝ်းၼႃႈ ဝၼ်းၶိုၼ်းလႆႈၶမ်းမိုၼ်ႇ တိုၼ်ႇမႃးလႆႈၶမ်းသႅၼ် သႅၼ်မိုဝ်းလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ယႃႇပေၽၢၼ်ႁဵတ်းၵၢၼ်လႂ်ၵေႃႈ ဝၵ်ႉပႃႇသႆႈဢဝ်မႃး ဝၵ်ႉပႃႇၶႃလႆႈ လူႇလႃႉတွင်းတႃႇၸဝ်ႈတႃႇၼၶဝ် သူးဢဝ်ယွၼ်းဢဝ်ပႃး ပႂ်ႉထႃႈပွႆးသႅင်ၶမ်း ယၢင်ႇၽြႃးပဵၼ်ၸဝ်ႈပေႃႇ ႁႂ်ႈလႆႈၵျေႃႇၵျေႃႇ ၵူႈၸၢတ်ႈ ႁႂ်ႈမျၢတ်ႈၵူႈပၢၼ် ယူႇလီၵိၼ်ဝၢၼ် ၵူႈၵိၼ်ၸီးၵိၼ်ၸၢမ်းသႃႇ ႁႂ်ႈလႆႈၵိၼ်ၼုမ်ႇယူႇလူၺ်ႈ ၵတိ သီႇတႃႇၼ သီႇလ သိၼ်ထမ်း ၵမ်ႉသႃႇ ၽြႃးသူး ၵုမ်းယွၵ်ႇႁင်းၽႂ်မၼ်း ၵႂႃႇဝၼ်းတႃႇမိူဝ်းပႃႈၼႃႈ သင်ဝႃႈထိုင်မႃး ဢၼ်တီႈမေႃးၸႃႉ ၽဝႄႉၵ ၸႃႉသုတ်းၸႃႉသဵင်ႈၼၼ်ႉ ႁႂ်ႈလႆႈႁူႉလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇ ၶျၢမ်းသႃႇ တြႃး ၶၼ်ၶၼ် ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼမ ဝၼ်ႇတႃႇမိ သပ်ႉပတႃႇ။ ဢေႃးၵႃႇသ ဢေႃးၵႃႇသ ထႃႈတၵ်းဝႆႈ သုၶ ဢသိၼ်ႇတိယ လေႃးၵဝိတု ၺၢၼ်ႇၽွင်ႇ ဢွင်ႈလွတ်ႈ ၸိုဝ်ႈၵွတ်ႇ ၵိလေႇ ပီႇပႅတ်ႈယဝ်ႉ တေႃးသ ၶီႇၶယၢၼ်ၵႆလႄႈ ၸဝ်ႈၽူႈၶတ်းထၢင်ႇလၢင်ႇယၢၼ် ဝၢၼ်ႈဢဝ်ၽီသၢင်ၵွၼ်း ၸၢတ်ႈပတ်းၵၼ်ႇ ၸူးမိုဝ်းလင်ႁိုဝ် သပဝ်ႇၸဝ်ႈဢွၼ်ႇ ထိုင်မိူင်းၸွမ် ၼိပ်ႉပၢၼ်ႇ ဢၶၢၼ်းၵႃႈၶၢဝ်းၵႆ ပူၼ်ႉယၢပ်ႇပူၼ်ႉယၢပ်ႇ တင်းသဵင်ႈယဝ်ႉ။ ယွင်ႈဝႃႈ ပုၵ်ႉထေႃးလႄႈ ပုၵ်ႉထေႃးပီႈယေႃး ၵူၼ်းၼႆႉယေႃး သတ်းယေႃးသၢင်ႇယဝ်ႉ ပဵၼ်ၵႅဝ်ႈဝႅင်ဝၢၼ် ၵၢၼ်ႉၸူးၽုင်းတူႈ သႅင်လႃႇမုၼ်ႁိူင်း ၵေႃႈယွတ်ႈထီးဝႆႉၸိုင်လီ။ ယၢမ်းၼႆႉ ၶႃႈတင်း 10 ၼိဝ်ႉ တၢင်ႇၵဝ်ႇ ဢေႃးၵႃႇပၼမၶူဝ် ၵူမ်ႈပိုၼ်ႉႁူမ်ႈပူႇၸေႇ ၵႂၢမ်းၶီႈၶေႃးၽြႃး ၵႂၢမ်းၵူမ်ႈတူဝ်တူၺ်း လိူဝ်သေၼႆႉ ၶႃႈတၵၼ်ႇတေႃးတြႃးတေႃႇၽြႃးပဵၼ်ၸဝ်ႈ လိၵ်ႈၸႃႇပီႇလၢႆၶျၢမ်း သိပ်းၽႅဝ်ပၢႆမိုဝ်း ၶိင်းဢဝ်ဝၢင်းၸဵင်ႇၵေႇသႃႇၼႃႇ ၽူႈၶျၢမ်းဢူၵ်းတူဝ် တမ်းတႂ်ႈၸၢၵ်ႈၵမ်းၼိုင်ႈလူးၵွၼ်ႇ။ ၼင်ႇဢၼ်တြႃးငဝ်းသႅင်မုၼ်ႁိူင်း ၵေႃႈၼမ်ၵႂၢမ်းထမ်းၺၢတ်ႈတႃႇ ၶႃႈတၵၼ်ႇၵေႃႈ တေၼင်ႇလၢတ်ႈပူႇၸႃႇၵႂၢမ်းၸူး ဢၽိထမ်ႇမႃႇလႄႈ ဝိၼႄး ၸွင်ႇထိုင်ပွင် ပိတၵတ်ႈသုင်ပုင်ႇ ဝူင်ႈၵႅၼ်ႇၸဝ်ႈ ၽၵဝႃႇ သွၼ်ႁေႃးၵေႃႈ သိပ်းၽႅဝ်ပၢႆမိုဝ်း ဝၢင်းထိုဝ်ႁူဝ် ဢႃႇတႃႇၵႂၢမ်းႁႃလွႆးလွႆး ၵေႃႈၵႅၼ်ႇၶီႈဢေႃႈ ၵုင်ႇၸဝ်ႈၵႂၢမ်းၸဝ်ႈ ၵမ်းၼိုင်ႈၵွၼ်ႇ။ လိူဝ်သေၼၼ်ႉ ဢရိယသင်ႇၶႃႇရ ႁႂ်ႈပႃးၶႃႈတင်းမူႇၸႃႇ ၵေႃႈယွတ်ႈၼႃႇ ၽိူဝ်ႇလိူတ်ႈမေႃႈႁေႃးလီယႃႇ ၼႆၵေႃႈ ၶႃႈတၵ်းၵုပ်ႉမေႃဝႆႈၸၢင်ႈ ၼႂ်းၽူႈၸႂ်ယၢမ်းငဝ်း။ လိူဝ်သေၼၼ်ႉ ပေႃႈမႄႈသွင် သူလဝ်ႈၽႃႉ ယွတ်ႈၸဝ်ႈပိတႃႇသွင်ပႃး ၶႃႈတင်းသိပ်းၽႅဝ်ပၢႆမိုဝ်း ၵႅၼ်ႇဢူးၶျႃးၵူမ်ႈတႂ်ႈ လိူဝ်သေၼၼ်ႉ သြႃႇသမ်ႇမႃႇပႃႇၼႄ ပၢၼ်ပွၼ်ႇၽူႈလႅင်း ၵေႃႈလွင်ႈတြႃးဢိင်မီး ၼႆၵေႃႈ ၶႃႈတင်းၶုပ်ႉမူႇဝႃႈဝႆႉ ၵိုၵ်းငႃးထႅင်ႈ ၸွႆႈႁူၼ်တႅမ်ႈ သူႇရႃႇသတီႇ 11 သွင်ၼၢင်း ဝႃႈတီႈသြႃႇၽြႃးယွတ်ႈၸဝ်ႈ ဢိင်မီးၵျေးၸူး ၵႃႈပဵၼ်ပထမသြႃႇ ဢီႈၸုၼ်ႇၶူးလၢႆၸဝ်ႈ ၶႃႈၸၵ်းၵႂၢမ်းမႃး ၸမ်ယူႇၼွမ်းယမ်လွႆးလွႆး ၵေႃႈဝႆႈတူၼ်ႈၶူးသြႃႇ ၶႃႈၸွင်ႇၶုပ်ႉမူႇဝႆႈ ၸွႆႈႁူၼ်တႅမ်ႈ ပိၺ်ႇၺႃႇ 11 သွင်ႁဵဝ်း မိူဝ်ႈၼႆႉ ၶႃႈတၵၼ်ႇတေႃး ပုတ်ႉထ ထမ်ႇမ မႃႇ သင်ႇၶႃႇ မႃႇတႃႇ ပိတႃႇ ၸရိယ သူႇရႃႇသတီႇ ၽြႃးယွတ်ႈၸဝ်ႈ ပိၺ်ႇၺႃႇ 12 ၶႅၼ်းတေႃႈမႃးၸႃႉ သၵ်ႉၵမႃႇ ပွႆႇထမ်း သဵင်ၶမ်းလႅင် သဵင်လၢဝ်ၽြႃး ယႃႇမီးမွင်ၶၢတ်ႇ ဝတ်ႉသင်ႇတႃႇ။ ဢၼ်လႂ်ၵေႃႈ တေထွႃးၸေႃး ၸေႇတၼႃႇ တၵႃႇ ပွၵ်ႇမျွၵ်ႈသထႃး ၶဝ်ႈႁူဝ်ၶူဝ်ၸူဝ်း ဢၵျႃး လႆႈႁႅၼ်းပွင်ၵုသူဝ်ႇ လိူဝ်သေၼၼ်ႉ ဢၼ်ပဵၼ်တၵႃႇ ဢုပႃႇၼုမ်ႇထဝ်ႈ ၸဝ်ႈၶႃႈ ဝၼ်းၼႃႈ တင်းသဵင်ႈ လႆႈမီးၸေႇတၼႃႇ သထႃး ပၢင်ၽိူၵ်ႇ ၸီႇၸေႇၺူဝ်ႇ ၽျႃးတႄႉ ပွၼ်ႇၽွမ်ႉပႅဝ်ႈမႃးယဝ်ႉ။ ၼင်ႇသမ်ႇပေႃးၶဝ်ႈပဵၼ် တႃႇၼ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ လူဝ်ႇလူဝ်ႇၸွမ်းတဵမ်တၼ်းၼႆႉ ၶတ်းၸႂ်ဢဝ်တူဝ်ၽႂ်ဢိၵ်ႇ ၸိုင်မၼ်းၼမ်ၵၢတ်ႇ ၵၢၼ်လွင်ႈတၢင်းမျၢတ်ႈ ၸွင်ႇဝႃႈ မႅၼ်ႈၵေႃႈမႅၼ်ႈ မိုဝ်းၵေႃႈတၼ်း ဝၼ်းၵေႃႈလီ ပီၵေႃႈႁူင် ဝၼ်းၵေႃႈၵႂၢင်ႈယဝ်ႉ မႅၼ်ႈၵႂႃႇတၼ်းယႃႇသီႇ ၶဝ်ဝႃႈပဵၼ်ပီ 1351 လႄႈ ၶူးဢုတုႁေမၼ်ႇ တေၼႃႇဝႃႇရီႇ ၶဝ်ၵတ်း ဢၼ်လႂ်သေၵေႃႈ လိူၼ်ၵမ်မႃး ၽႃႈပၢႆးတၢင်းဢၼွၵ်ႈ ငႃးလွင်ႈလၢႆ 11 ၶမ်ႈ တႄႉၼႃႇဝႃႈ ပီပီဝၼ်းလီလႄႈ လိူၼ်သၢမ်တၢင်းၼႂ်ၵေႃႈ လႅမ်လူင်းၼႃႈ တွင်ႇသိုၵ်းၶမ်ႈ တဵမ်တဵမ်ပႆ ၵိမ်ဢဝ်လွႆ ဝၼ်းႁဵတ်းပွႆးတြႃး မုၼ်ၶေၶီႇဢႃႇၶွင် ၼင်ႇၼႆ ဢွၼ်ၵၼ်ၵျူဝ်းၵျႃးတြႃး ယွၼ်းယိၼ်းလိၼ် သႅင်ၵလႃးၵေႃႈ သၼ်ႇသႅင်သီႁိူဝ်ႈမႂ်ႇ ၵမ်းၼႆႉ တၵ်းလႆႈထုၵ်ႇၵျႃႉ ထမ်ႇမဝူင်ႈၵႅၼ်ႇၸဝ်ႈ လဵၵ်ႉယႂ်ႇ ၽႂ်ၵေႃႈပေႃးယိၼ်း ဝႃႈတီႈတၵႃႇၼုမ်ႇထဝ်ႈ ၸဝ်ႈၶႆႈၽႂ်တၢင်းလီၼေႃႈ။ ၽူႈလႂ်ၵေႃႈ ႁူဝ်ၸႂ်ၸွႆးၸပ်းၼၼ်ႉ လပ်းပႃၽၼ်းၵၼ် ဢီႈၵွင်ၸူး ဢမ်ႇယူႇၶုၼ်သူႇတေႃႇၵွင် ၼၢင်းသူႇတေႃႇၵွင် ဢမ်ႇမီးၶီႈၵိတ်ႇၶွင်ၼႆယဝ်ႉ။ ႁဝ်းၵေႃႈ ၸင်ႇလႆႈယိူင်းယုၵ်ႉၸူၵ်း ဢႃႇပၼ်ၵႂၢမ်းသႅင်ၶမ်းလႅင်ၽြႃး ႁႂ်ႈပေႃးသၢၼ်းသႅင်သီမျၢတ်ႈၼႃႇ ႁႂ်ႈပေႃးၶဝ်ႈပဵၼ် တႃႇၼၵုသူဝ်ႇ သီႇလၵုသူဝ်ႇ ဢလူဝ်ႇပေႉၸုမ်ႇထူၼ်ႈမၼ်း ယႃႇၽႂ်မၼ်း ႁႂ်ႈပေႃးၶဝ်ႈပဵၼ်တီႈထွမ်ႇလီမၢတ်ႈ ၵႂၢမ်းယၢတ်ႈသပ်းပိၺ်ႇၺူႇ ၵျၢၼ်ႇၸႃႇၽၵဝႃႇ သွၼ်ယိင်းသွၼ်ၸၢႆး ႁႂ်ႈပေႃးၸပ်းမႃးႁွႆးတူၺ်း မၢႆသႂ်ႇသႅင်ၵႂၢမ်းထမ်း ၼင်ႇၶိုၼ်ႈလႆႈဝၢၼ်ႇၶျွတ်ႈ ၼင်ႇတၵႃႇႁဝ်းၶဝ် ပွၼ်ႈၵၢၼ်ယိၼ်းတွင်းတႃႇ ပၢၼ်သႅင်ၶမ်းလႅင် ဢလွင်းမိူဝ်ႈပႆႇမိူဝ်ႈၵဵမ်းဝၢႆးပၢၼ်ၵဝ်ႇ ၼႆႉၵေႃႈ တေလႆႈထုၵ်ႇၵျႃႉ ထမ်ႇမဝူင်ႈၵႅၼ်ႇၸဝ်ႈလၢႆး ၽဝ်ႇပဵၼ်တွႆႇ ၸွင်ႇဝႃႈ ၼုမ်ႇထဝ်ႈၸဝ်ႈၶႃႈ ဢိူဝ်ႈ ပႂ်ႉထွမ်ႇထႅင်ႈလၢႆ ၽဝ်ႇၵႂၢမ်းႁေႃး ၶဝ်ဝႃႈ တၵ်းၼႄပၼ်ဝႃႈ လွႆးၽုၺ်ႇႁူးသေႃးလၵ်းၼႃႇ ၽုၺ်ႇႁူးသေႃးငၢၵ်ႈ တိုၵ်းမၼ်းၵွၼ်ႇ ၼင်ႇသမ်ႉပေႃးဢွၼ်ၵၼ် ယိၼ်းလီၼႃႇ သဵင်တြႃးၵေႃႈ လွင်ႈသၽေႃးၶႂ်ႈထွမ်ႇ ႁႂ်ႈပေႃးမႅၼ်ႈတင်းၼိုင်ႈ ၼုမ်ႇတူၼ်ထဝ်ႈၸဝ်ႈၶႃႈ ပၵ်းၵႃႈပႂ်ႉၸေႇတၼႃႇ ပၢင်ၵုတ်ႇၸိမ်ႇသဝ်း ဢဝ်သွမ်ႇလႅင်းလိူင်ႇ လႅင်းလိူင်ႇ ယၢင်းလိူင်ႇ လႅင်းယိူင်ႈမိူၼ်လိူင်ႇလိူၼ်မူၼ်း ဢၼ်ၵၼ်ထွမ်ႇမႃး ၵႂၢမ်းယၢတ်ႈသပိၺ်ႇၺူႇ ၵႅၼ်ႇၸဝ်ႈ ပတ်းၸွမ်ပွႆးႁေႃး လႄႈပၢၼ်ယိင်းၸၢႆး ပွင်ႇၶႃႈ ပွင်ႇၸႂ်ၶေႃးလႆႈၸႅင်ႈ ၵူၺ်းၵႃႈ ပေႃးတေႁေႃးတွႆႇတၢၼ်ႇ ၶၼ်ယၢဝ်းၶၢဝ်းယိုၼ်း မၼ်းတိုၼ်းၼမ်ၼႃႇ ယွၼ်ႉၶဝ်ႈတႃယိင်းၸၢႆးၵေႃႈ လွင်ႈသၽေႃးပႆႇပွင်ႇ ႁဝ်းတေဝႆႉသေလႅင်ႇၵႃႇၽႃႇသႃႇ ထုၵ်ႇထုၵ်ႇၼုၵ်ႉၵေႃႇ ၵေႃႇရမၵႅၼ်ႇၸဝ်ႈ တႃႇၸွင်ႇၽိုၼ်လွႆ ႁႂ်ႈပေႃးမႅၼ်ႈတဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈလႅင်းပွင်ႇၵၢင်ၸႂ် တဵမ်ၼႅဝ်လွႆး လွႆးပၢင်ပွႆးတြႃး ပၢင်လႅင်းသႂ်လႆႈၸႅင်ႈလူးၵွၼ်ႇ တီႈၼႆႈပၼ်တၢင်းၶုၼ်တၢင်းၼၢင်း ဢတွင်းႁူႉၼႂ်းၸႂ်ၸႅင်ႈၵႂႃႇ ၵွႆးၵႃႈ ၵမ်းၼႆႉ ဝႆႉသေတႄႉၼႃႇ ဝႃႈသေၶႃႈပဵၼ်တွႆႇ ၶၢၼ်းၼႃႈ ၸွင်ႇၵွႆႈၶိုၼ်းလၢတ်ႈ ပဵၼ်ၶေႃႈပဵၼ်ၶေႃႈ ဢပုမ်ႇမွၼ်ႇမီးမႃး ႁဝ်းတေဝၢင်းယိုတ်ႈၵိုတ်း သေသႂ်ႇသႅင်လႅင်ၵႃႇ သၽေႃးတြႃး ႁေႃးမႃးၸပ်းၵၼ် တၼ်ႇၼီႇၶျႃး ပုၵ်ႈၼိုင်ႈ ၼင်ႇၵႃႇၸေႇထေႃး ၸေႃးၸေႇတၼႃႇ တၵႃႇပွင်ႇမျွၵ်ႈႁဝ်းၶဝ် ႁူဝ်ၶူဝ်သိုဝ်ႈလူလၢၼ် တၼ်ႇၼႃႇၶၢၼ်းၵႃႇလၢႆႇၶႃႈ ၸူမ်းထွမ်ႇ ဢဝ်တဵမ်ဝၼ်းၼႃႈ ၸေႇတၼႃႇသတ်ႉထႃႇ ပၢင်ၵုတ်ႇၸိမ်ႇသဝ်း ဢဝ်သွမ်ႇလႅင်းႁိုဝ်သႂ်ႇတွၼ်း လႆႈထွမ်ႇၼႄမၢတ်ႈ ၵႂၢမ်းယၢတ်ႈသပိၺ်ႇၺူႇ ၵႅၼ်ႇၸဝ်ႈ ပတ်းၸွမ်ၶမ်းလႅင် ၶဝ်တေလႆႈႁေႃးလွႆးလွႆး ၼႄပၼ်ၸွမ်းႁွႆး ယႃႇမီးၼႅင်ႈၵိတ်ႇၶွင်ႈ ၵၢမ်ႇၼႆႉ ယွင်ႈသွင်ႇပွင်မိုဝ်း ၶိုတ်းၶိုဝ်းတၢင်ႇၼိူဝ်ၼႃႈ ၽႂ်ၶႂ်ႈယိၼ်းဢလွင်းၵေႃႈ ၽထွမ်ႇထႅင်ႈ ၶၢၼ်ဝႆႉတၢင်းၼႃႈ လႅင်ၵႃႇပုၵ်ႉၵၢမ်ႇ ၶၢတ်ႇဝူင်ႈၽႃႈၵႃႈၼႆႉ ၽွမ်ႉၵၼ်သႃႇထူႉ ၵေႃႉတွၼ်ႈတွၼ်းလူၺ်ႈတႃႉ မုၼ်ႁူၺ်ႇမုၼ်ႁေႃး ၼေႃႈ မိူဝ်ႈၶမ်ႈၼႆႉ ဝႆႉပဵၼ်ပၢင်ပွႆး ထမ်ႇမတႃႇၼ ထမ်ႇမသဝၼ ထမ်ႇမတေႇသၼႃႇဝႃႈ ထမ်ႇမတေႇသၼႃႇဝႃႈ တၢင်းပၢႆးမိူင်းလႄႈ တၢင်းပၢႆးၼွၵ်ႈႁဝ်း ၵႂႃႇၵၼ် ဢိတ်းဢိတ်းဢီႈဢီႈ ပဝ်ႇလႄႈၼၵ်းၼေႃႈ။ ထမ်ႇမတေႇသၼႃႇၼႆႉၵေႃႈ သမ်ႉဝႃႈပဵၼ်ႁေႃးလိၵ်ႈၵေႃႈ၊ ထမ်ႇမတေႇသၼႃႇၵေႃႈ သမ်ႉဝႃႈပဵၼ်ႁေႃးလိၵ်ႈႁေႃးထမ်းၵေႃႈ မၼ်းပေႃးပိူင်ႈၵၼ်ၵေႃႈ ထမ်ႇမသဝၼၼႆႉ မိူၼ်ၵၼ်ၵႃႈ ထွမ်ႇလိၵ်ႈၼင်ႇၵၼ် ထွမ်ႇထမ်းၼင်ႇၵၼ်။ ထမ်ႇမသဝၼၼႆႉ ႁွင်ႉထွမ်ႇလိၵ်ႈထွမ်ႇထမ်းဢႃႈ။ ၵွပ်ႈပိူဝ်ႈဝႃႈ သီႇထေႃးၸေႃး သေၼႃႇတၵႃႇ ပွၵ်ႉမျွၵ်ႉသထႃးၶဝ် ဝၢၼ်ႈႁူဝ်ၶူဝ် ၽွမ်ႉသဵင်တဵင်းပၢၵ်ႇၵၼ်သေယဝ်ႉလႄႈ ၸင်ႇလႆႈၽိတ်ႈပၢင်းဝႆႉ တီႈမိူဝ်ႈဝႃးမိူဝ်ႈသိုၼ်း။ ၵွပ်ႈပိူဝ်ႈႁူႉတိုၼ်းပႆႇတၼ်း ပူၼ်ႉမႃးလၢႆဝၼ်းယဝ်ႉလႄႈ မၼ်းၵေႃႈလႆႈသၢင်ႈတၢင်းဢတေႃႇယဝ်ႉ။ မိူဝ်ႈၼႆႉ ၸင်ႇလႆႈပဵၼ်ဝႆႉပၢင်ၵွႆးတြႃး ၵဵပ်းဢွၼ်ဝၼ်းၼႆႉသေယဝ်ႉ။ ယဝ်ႉ ၵမ်းၼႆႉ တၵႃႇပွၵ်ႉမျွၵ်ႉသထႃးၶဝ် ဝၼ်းၼႃႈ ၸေႇတၼႃႇ သမ်ႉလႆႈႁူႉလႆႈယိၼ်း လႆႈမၢတ်ႈလႆႈတွင်း ၸွမ်းၼႃႈႁူ ပုၼ်ႈၽွၼ်းတၢင်းလီ လႄႈ ၸင်ႇလႆႈၶတ်းၸႂ်ၵျူဝ်းၵျႃးႁေလႄႈ ၸူဝ်းၵၼ်မႃးပႃးၵၼ်ၸဝ်ႈ ပေႃးဝႃႈ သိၼ်ၶဝ်ၶမ်ႈပႃးဝႃႈ ထွမ်ႇတြႃး ဝႃႈၼႆလႄႈ ၵဝ်ၸူဝ်းမႃး မႃးၸူဝ်း ၵဝ်တီႈမိူဝ်ႈၵၢင်ဝၼ်း ယင်းပႆႇပေႃးတူၵ်းမူၵ်း ၼႆႉ ပႆႇပေႃးႁၢႆ ဢွၼ်ၵၼ်ထွမ်ႇတြႃးၼႆႉ ၽႂ်ၵေႃႈ ၸႂ်မၢႆဝႆႉ ႁင်းၽႂ်ႁင်းမၼ်းသေယဝ်ႉလႄႈ ၸင်ႇလႆႈပဵၼ် ၵႃႇယၵုသူဝ်ႇ ဢၼ်လႆႈတူဝ်မႃး ဝၸီႇၵုသူဝ်ႇ သူပ်းၸူဝ်းၵၼ် မၼေႃးၵုသူဝ်ႇ ၸႂ်ပျေႃႇ ၸေႇတၼႃႇသေလႄႈ ၼႂ်းႁွင်ႈဝႃႈ ၸေႇတၼႃႇသၢမ်ပႃး တဵမ်ထူၼ်ႈ။ ယဝ်ႉ ၵမ်းၼႆႉ တၵႃႇပွၵ်ႉမျွၵ်ႉသထႃးၶဝ် ၼႂ်းဝၢၼ်ႈႁူဝ်ၶူဝ်ၵေႃႈ ၸေႇတၼႃႇသၢမ်ပႃး တဵမ်ထူၼ်ႈ တဵမ်ထူၼ်ႈ ၼႆႉၵေႃႈ ၵႃႇယၵုသူဝ်ႇ လႆႈႁဵတ်းဝႆႉ ဝိၸပိသုၵမ်ႇမ ၵူႈပိူင်ပိူင် ႁပ်ႉၶၢမ်ႇၸၢၵ်ႇပီႈၼွင်ႉသထႃး တင်းၼွၵ်ႈတင်းၼႂ်း ဝၸီႇၵုသူဝ်ႇ ၼူးသေႃးဢေႃးပႃႇၵၼ် တႃႇၶႂ်ႈထွမ်ႇ တႃႇၶႂ်ႈယိၼ်း ၸူဝ်းၵၼ်ႁေ ၽိတ်ႈပၢင်း မၼေႃးၵုသူဝ်ႇ ၸေႇတၼႃႇ သတ်ႉထႃႇ တြႃး ၽုၵ်ႇၸိုၼ်ႈၶၢဝ်ၸႂ်သေလႄႈ ႁဝ်းပဵၼ်ပၢင်ပွႆးတြႃး ဝႃႈၼႆတေႃႈ ႁဝ်းဝႃႈ ၸေႇတၼႃႇသၢမ်ပႃး တဵမ်ထူၼ်ႈယဝ်ႉ။ ဢၼ်ၼႆႉ ပေႃးၸေႇတၼႃႇသၢမ်ပႃးၼႆႉ ဢမ်ႇတဵမ်ထူၼ်ႈ ပေႃးၼႆၸိုင် တႃႇတေပဵၼ်ပၢင်ပွႆးတြႃးလႆႈသင် တႃႇတေလႆႈထွမ်ႇၵေႃႈလႆႈသင် ဢမ်ႇပဵၼ်လႆႈ ဢမ်ႇပဵၼ်လႆႈ။ ၸေႇတၼႃႇ ၶႂ်ႈယိၼ်းတၢၼ်ႇလႂ်သေတႃႉ ၼႂ်းၸႂ်ၼၼ်ႉ ၶႂ်ႈယိၼ်းၵေႃႈ ပေႃးဝႃႈ ၵႃႇယၵုသူဝ်ႇၼၼ်ႉ ဢမ်ႇဢွၼ်ႁဵတ်း ဢမ်ႇဢွၼ်လုၵ်ႉ ဢမ်ႇဢွၼ်ပႆၵေႃႈ ဢမ်ႇပဵၼ်လႆႈ။ ၵႃႇယၵုသူဝ်ႇၼၼ်ႉ ၶႂ်ႈၵႂႃႇ ၶႂ်ႈႁဵတ်း ၶႂ်ႈသၢင်ႈ တၢၼ်ႇလႂ် တေပဵၼ်ပၢင်ပွႆးတြႃးလႆႈသင် တႃႇတေလႆႈထွမ်ႇၵေႃႈလႆႈသင် ဢမ်ႇပဵၼ်လႆႈ ဢမ်ႇပဵၼ်လႆႈ။ ၸေႇတၼႃႇ ၶႂ်ႈယိၼ်းတၢၼ်ႇလႂ်သေတႃႉ ၼႂ်းၸႂ်ၼၼ်ႉ ၶႂ်ႈယိၼ်းၵေႃႈ ပေႃးဝႃႈ ၵႃႇယၵုသူဝ်ႇၼၼ်ႉ ဢမ်ႇဢွၼ်ႁဵတ်း ဢမ်ႇဢွၼ်လုၵ်ႉ ဢမ်ႇဢွၼ်ပႆၵေႃႈ ဢမ်ႇပဵၼ်လႆႈ။ ၵႃႇယၵုသူဝ်ႇၼၼ်ႉ ၶႂ်ႈၵႂႃႇ ၶႂ်ႈႁဵတ်း ၶႂ်ႈသၢင်ႈ တၢၼ်ႇလႂ်သေတႃႉၵေႃႈ ပေႃးဝႃႈ မၼေႃးၵုသူဝ်ႇၼၼ်ႉ ၵႆ မၼေႃး ဢၵျူဝ်းတၢင်းလီၼၼ်ႉ ဢမ်ႇၸူဝ်းႁဵတ်း ဢမ်ႇၸူဝ်းပႆၵေႃႈ ဢမ်ႇပဵၼ်လႆႈ။ ၵူၼ်းႁဝ်းၼႆႉ ႁိုဝ်တေဝႃႈၼၼ် ၵႃႇယၸိုင် သမ်ႉၵႂႃႇလႆႈယူႇ ၸႂ်ဢမ်ႇၵႂႃႇလႆႈ မၼ်းၼၼ်ႉၸႃႉ။ ၸႂ်ၶႂ်ႈၵႂႃႇ မီးတိၼ်တႄႉ ဢမ်ႇၸဵပ်း လဵပ်ႈတႄႉ ဢမ်ႇႁၢၼ်ႇ ႁူတႄႉ ဢမ်ႇၼၵ်း ၶဝ်ႈၽၵ်းတႄႉ ၵိၼ်ဝၢၼ်ယူႇ။ ၵၢၼ်သင်တႄႉ ဢမ်ႇမီး ၵဝ်လူဝ်ႇၼွၼ်းၵွၼ်ႇၼၼ်ႉ ၸႂ်တႃႇၶႂ်ႈၵႂႃႇထွမ်ႇၵႂႃႇယိၼ်း ဢမ်ႇမီး ပေႃးၼႆၵေႃႈ လႆႈၵေႃႈ တႃႇတေပဵၼ်ၵုသူဝ်ႇၵေႃႈ ဢမ်ႇပဵၼ်လႆႈဝႃႈ။ သူပ်းတႄႉဝႃႈ ၵႂႃႇလႄႈ ၵႂႃႇလႄႈၼႆ ပေႃးၵႂႃႇသေဝႃႈ ၵဝ်ပႆႇတၢၼ်းဢိတ်းၼိုင်ႈၼႆၵေႃႈ ဢမ်ႇပဵၼ်လႆႈၵဝ် ဢမ်ႇပဵၼ်လႆႈၵဝ်။ ၵွပ်ႈပိူဝ်ႈဝႃႈ ၸေႇတၼႃႇသၢမ်ပႃးၼၼ်ႉ မၼ်းၸပ်းၵၼ်မႃးလႄႈ သူပ်းၵေႃႈဝႃႈၶႂ်ႈၵႂႃႇ ၸႂ်ၵေႃႈဝႃႈၶႂ်ႈပႆ တိၼ်ၵေႃႈဝႃႈၵဝ်ၵႆႉယူႇ ဝႃႈၼႆလႄႈ ၶဝ်ႁူမ်ႈႁွမ်းၸွမ်းၵၼ်ၼႆ ၸင်ႇဢွၼ်ၵၼ်ၶတ်းၸႂ်ၵျူဝ်းၸႂ်သေလႄႈ ပဵၼ်ပထမၵုသူဝ်ႇ ၸေႇတၼႃႇၵုသူဝ်ႇ ထမ်ႇမသဝၼၵုသူဝ်ႇ တြႃးၼေႃႈ။ တၢင်းဢၼ်ၶတ်းၸႂ်ၵျူဝ်းၸႂ်သေလႄႈ ႁပ်ႉဢဝ်ပီႈၼွင်ႉၶႅၵ်ႇ သတ်ႉထႃး တႃႇတေမႃးထွမ်ႇမႃးယိၼ်း မႃးမၢတ်ႈမႃးတွင်း ႁူမ်ႈႁွမ်းၸွမ်းၵၼ်ၼၼ်ႉၵေႃႈ ငၢႆႈငၢႆႈၼင်ႇၵဝ်ႇ ပဵၼ်ၸေႇတၼႃႇၸိုၼ်ႈသႂ်ဝႃႈ။ ၵူၺ်းၵႃႈ ၵူၼ်းၼႂ်းၽဝလေႃးၵႁဝ်းၼႆႉ ပေႃးႁဝ်းၶႂ်ႈႁၼ်ၵေႃႉမျၢတ်ႈၼႆႉ ႁဝ်းလူဝ်ႇႁူႉၸႂ်မျၢတ်ႈဢွၼ်တၢင်း။ ပေႃးႁဝ်းႁူႉၸႂ်မျၢတ်ႈယဝ်ႉ ႁဝ်းတေလႆႈႁၼ်ၵေႃႉမျၢတ်ႈယဝ်ႉ။ ပေႃးႁဝ်းဝႃႈ ထူပ်းၽူႈမျၢတ်ႈၼၼ်ႉယဝ်ႉၼႆ ႁဝ်းတေလႆႈမီးၸႂ်မျၢတ်ႈ။ ပေႃးႁဝ်းမီးၸႂ်မျၢတ်ႈယဝ်ႉ လႆႈၵႂႃႇထူပ်းၽူႈမျၢတ်ႈ ပေႃးၼႆၸိုင် မျၢတ်ႈသွင်မျၢတ်ႈၸပ်းၵၼ် မၼ်းၸင်ႇပဵၼ်ၶၼ်ပဵၼ်ၸွႆႈၼႃႇ။ ပေႃးႁဝ်းဝႃႈ ၸေႇတၼႃႇႁဝ်း လႆႈၵႂႃႇထူပ်းၽူႈမျၢတ်ႈယဝ်ႉ ၸႂ်ႁဝ်းသမ်ႉမျၢတ်ႈ ပေႃးၼႆၸိုင် ၸႂ်ႁဝ်းၼၼ်ႉ မၼ်းမျၢတ်ႈ ပေႃးၼႆၸိုင် မၼ်းမျၢတ်ႈၽၢႆႇၸိူင်ႉဝႆႉ ၽၢႆႇႁဝ်းမၼ်းပႆႇလႆႈ။ ၸင်ႇဝႃႈ ႁႂ်ႈႁဝ်းလႆႈမီးၸႂ်မျၢတ်ႈႁေၵႃႈ ႁဝ်းမီးၸႂ်ၵိၼ်ၸႂ်ယူႇၼႆၵႃႈ ၸႂ်ႁဝ်းၼႆႉ ယၢင်ႇဢထိၵၼမ်ႇပၢတ်ႈၼိုင်ႈ တီႈပိူၼ်ႈသဵင်ႈသဵင်ႈယဝ်ႉ ငၢႆႈငၢႆႈ ၸႂ်ႁဝ်းၼႆႉ မၼ်းလေႃးလီလေႃးလႄး မၼ်းၼႄတၢင်းႁၢႆႉ မၼ်းၼႄတၢင်းလီ မၼ်းၼႄတၢင်းၵႂႃႇ ၸဝ်ႈမိူဝ်ႈၼႆႉ ပၢၼ်ၵေႃႈ မၼ်းမေႃၼႄတၢင်းႁၢႆႉၵေႃႈ မၼ်းမေႃၼႄ သဵၼ်ႈတၢင်းၽႄမီးတီႈၼၢင်း မေႃႁူဝ်ၸႂ်ႁဝ်းၼႆႉ မူတ်းမူတ်း။ ၸႂ်ႁဝ်းၼႆႉ မၼ်းၶႂ်ႈလီၵေႃႈ မီးတီႈၸႂ်၊ ၶႂ်ႈႁၢႆႉၵေႃႈ မီးတီႈၸႂ်ႁဝ်းတင်းသဵင်ႈယဝ်ႉ။ ပေႃးၸႂ်ႁဝ်းဝႃႈႁဵတ်းလႄႈ မိုဝ်းၵေႃႈယုၵ်ႉ တိၼ်ၵေႃႈယုၵ်ႉယဝ်ႉ၊ သူပ်းႁဝ်းၵေႃႈဝႃႈ တႃႁဝ်းၵေႃႈယႅၵ်ႉ တူၺ်းသမ်ႉၵေႃႈ ဢမ်ႇၸႂ်ႈတႃယဝ်ႉ။ ၼၼ်ႉၵေႃႈ ပိူဝ်ႈၼႆလႄႈ ၸႂ်ႁဝ်းၼၼ်ႉ မၼ်းပဵၼ်သၽႃႇဝ ၸႂ်သဵင်ႈသဵင်ႈ ၸႂ်သဵင်ႈသဵင်ႈ တၵႃႇပွၵ်ႈၶဝ်ၶဝ်ၼေႃႈ။ ၸင်ႇဝႃႈ ပေႃးပဵၼ်ၵူၼ်းႁဝ်းမႃးၼႆႉ လူဝ်ႇလႆႈသတိဢၼ်လႂ်ၼႆဝႃႈ ပၼ်တၢင်းသတိၵၼ်ၼႃႇ။ လူဝ်ႇလႆႈသတိ ႁူတႃလႄႈတိၼ် မိုဝ်းႁႂ်ႈၵပ်းတိုဝ်းထႅင်ႈၵႃႈ ၼႆႉၸၢင်ႈၶျၢမ်းသႃႇၸွမ်းမၼ်းၼေႃႈ။ ပေႃးပဵၼ်ၵူၼ်းလႄႈ မေႃသတိ ႁူတႃတိၼ်မိုဝ်းၼႆႉ မၼ်းလႆႈၶျၢမ်းသႃႇ မိူဝ်းၼႃႈမၢၼ်ႇယႃႇ ႁူႉၸႃႉမႃးထိုင်ႁဝ်း။ ပေႃးမေႃသတိ ႁူတႃတိၼ်မိုဝ်း လိၼ်ႉသူပ်းၵႂႃႇၵႂႃႇ ၸိူင်ႉၼႆၸိုင် ယမႃႇၼၼ်ႉ တေမႃးထိုင်ႁဝ်း ဢိူဝ်ႈ တၢင်းဢပျတ်ႈၼၼ်ႉ တေထိုင်ႁဝ်းယဝ်ႉ။ တေႃႈဝႃႈ သတိလီလႃႈ သတိႁူႁဝ်းၼေႃႈ။ ႁူႁဝ်းၼႆႉ မၼ်းလႆႈငၢႆႈ ငၢႆႈငၢႆႈ ပဵၼ်ယၢၼ်ႇသူႇႁူ ပဵၼ်ယၢၼ်ႇသူႇတႃ ပဵၼ်ယၢၼ်ႇသူႇသူပ်း ပဵၼ်ယၢၼ်ႇသူႇမိုဝ်းႁဝ်း ယၢၼ်ႇသူႇၸႂ်ႁဝ်း။ ယၢၼ်ႇသူႇၼႆႉ မၼ်းမႃးယူႇတီႈႁဝ်းၼႆႉၵေႃႈ ဢၼ်ႁဝ်းဝႃႈ တေႁႂ်ႈလႆႈလွတ်ႈယၢၼ်ႇသူႇ ပေႃးၶႂ်ႈလွတ်ႈယၢၼ်ႇသူႇ ႁႂ်ႈလႆႈသတိ ဢဝ်တူဝ်ႁဝ်းၼႆႉ ၶိုၼ်းၵမ်ႈပႃႈၼမ်။ ဢၼ်တီႈၵိူတ်ႇတႄႉ ယႃႇပေၵူဝ် မွၵ်ႇႁေၵႃႈႁိုဝ် ႁႂ်ႈလႆႈသတိတူဝ်ႁဝ်းၼႆႉႁေပိူၼ်ႈ ႁႂ်ႈလႆႈသတိတီႈၸႂ်ႁဝ်းၼႆႉႁေပိူၼ်ႈ။ ပေႃးဢမ်ႇဝူၼ်ႉတီႈႁဝ်းဢွၼ်တၢင်း ပေႃးဢမ်ႇသွၼ်တၵ်ႉတီႈႁဝ်းဢွၼ်တၢင်း ပေႃးၼႆတႄႉ တီႈပိူၼ်ႈၼၼ်ႉ တေမႃးႁႃႁဝ်းငၢႆႈငၢႆႈ။ ဢိူဝ်ႈ ၸဵၼ်ႇၸႃႇတႄႉၵေႃႈ ႁဝ်းဝႃႈ ႁဝ်းဝၢၼ်ႈၼိုင်ႈၼႆလႄႈ ပေႃးၼႂ်းဝၢၼ်ႈႁဝ်းၼၼ်ႉ ၽွမ်ႉသဵင်ပဵင်းပၢၵ်ႇၵၼ် ယၢၼ်ႇသူႇၼွၵ်ႈဝၢၼ်ႈၼၼ်ႉ မႃးလႆႈၼေႃႈ မႃးလႆႈ။ ပေႃးဝႃႈ ႁဝ်းၼႂ်းဝၢၼ်ႈၼင်ႇၵၼ် ယင်းထုၵ်ႇၵၼ် ဝႃႈၼႆ ယၢၼ်ႇသူႇတေလၼ်ႇၶဝ်ႈမႃး တီႈႁဝ်းထုၵ်ႇၵၼ်ၼၼ်ႉယဝ်ႉ။ ၵွပ်ႈပိူဝ်ႈၼႆလႄႈဝႃႈ ယၢၼ်ႇသူႇၼၼ်ႉ ပေႃးႁႂ်ႈလွတ်ႈ ပေႃးၼႆၸိုင် ႁႂ်ႈသတိတူဝ်ႁဝ်းႁေ ဢွၼ်တၢင်း မၼ်းၸၢင်ႈၽိတ်းပိူၼ်ႈ။ ပေႃးသတိၸႂ်ႁဝ်း ဢွၼ်တၢင်း မၼ်းၸၢင်ႈလီ။ ဢိူဝ်ႈ ႁူႁဝ်းၼႆႉ မၼ်းၵႆႉဢွၼ်ႁၢႆႉၼႃႇ၊ ႁူႁဝ်းၼႆႉ မၼ်းၵႆႉဢွၼ်မိူၵ်ႈဢႃႈ၊ တႃႁဝ်းၼႆႉ မၼ်းၸိူၵ်ႈဢၼ်ႁၢႆႉဢႃႈ၊ ဢၼ်လီၼၼ်ႉ မၼ်းၵေႃႈသူင်ၵႃႈႁိုဝ်။ သူပ်းႁဝ်းၼၼ်ႉ မၼ်းၵႆႉၸိူၵ်ႈဢၼ်ႁၢႆႉဢႃႈ၊ ဢၼ်လီၼၼ်ႉ မၼ်းသူင်ၵႃႈႁိုဝ်။ လိၼ်ႉႁဝ်းၵေႃႈ မၼ်းၸိူၵ်ႈ မၼ်းပူၼ်ႉ ဢၼ်လီၼၼ်ႉ မေႃၽႅတ်းၵႃႈႁိုဝ်။ ပေႃးဢၼ်ႁၢႆႉၼၼ်ႉ ၼမ်လႅတ်းၼႃႇ ႁႂ်ႈၼႆၵႃႈ ၸင်ႇဝႃႈ လႆႈသတိပၼ်မၼ်းလီလီဝႃႈ တၵႃႇမဵဝ်းႁဝ်းၶဝ် ပေႃႈႁဝ်းၶဝ်ၼေႃႈ ၼႆႉပဵၼ်ၵၢမ်ႇသတိတြႃးဝႃႈ ဝႃႈဢမ်ႇၵႂႃႇၶႂ်ႈဢလွင်းမၼ်းၵႃႈ ၼႆႉတႄႉ ႁေႃးဢၼ်ပဵၼ်တြႃးႁႂ်ႈၵွၼ်ႇ ထွမ်ႇတြႃးလူး ပေႃးထွမ်ႇတြႃးၵေႃႈ ထွမ်ႇမႃးပုမ်ၼႃႇ ဝႃႈဢမ်ႇႁေႃးတြႃးမၼ်းၼႆႉပဵၼ်ၼႃႇ ႁူႁဝ်းလႆႈသတိၸိူင်ႉႁိုဝ် ၼႆၵေႃႈမႆႈ ႁဝ်းၵႂႃႇယိၼ်းပိူၼ်ႈဝႃႈႁင်းၵၼ် ႁဝ်းၵႂႃႇယိၼ်းပိူၼ်ႈၽိတ်းၵၼ် ႁဝ်းၵႂႃႇယိၼ်းပိူၼ်ႈလၵ်ႉပိူၼ်ႈၸူၼ်ၵၼ် ႁဝ်းၵႂႃႇယိၼ်းၸႂ်ႁႂ်ႈႁင်းၵၼ် ႁဝ်းယႃႇပေဢဝ်ၵဵပ်းလၢတ်ႈ ၼႂ်းဢုပၢတ်ႈမႃးႁႃႁဝ်း ၼႆႉလႄႈ ပေႃးႁဝ်းၵႂႃႇယိၼ်းပိူၼ်ႈၽိတ်းၵၼ် ပိူၼ်ႈဝႃႈႁင်းၵၼ် ၵဝ်သမ်ႇမုၵ်ႉမႂ်း မႂ်းသမ်ႇမုၵ်ႉၵဝ် ပေႃးႁဝ်းဢဝ်ၶိုၼ်းၵႂႃႇလၢတ်ႈ ဢုပၢတ်ႈမႃးၵၢႆႇႁႂ်ႈႁဝ်း ၼႆႉ ၼႃႇ ႁူႁဝ်းၼႆႉ မၼ်းငၢႆႈငၢႆႈ တၵႃႇမျွၵ်ႉၶဝ် ပေႃးသွၼ်လိၵ်ႈၼၢၼ်းတွင်း ပေႃးသွၼ်ထမ်းၼၢၼ်းလႆႈ ပေႃးၶႂ်ႈဝႃႈ သၵ်ႉသီႇ သၵ်ႉသီႇ တၵႃႇ ၵမ်ႇမထၢၼ်းၶဝ်ႁူ ၼႆႉ ပိူၼ်ႈလူလိၵ်ႈဢမ်ႇၶဝ်ႈ ပိူၼ်ႈႁေႃးထမ်းဢမ်ႇၶဝ်ႈ သင်ႇသၢင်ႁိုဝ် ဢိူဝ်ႈ ပေႃးပဵၼ်တၢင်းၵဝ်ဝႃႈႁင်းမႂ်း မႂ်းဝႃႈႁင်းၵဝ် ဢိူဝ်ႈ ၵဝ်ႁဵတ်းၸိူင်ႉၼၼ် ဢိူဝ်ႈ မႂ်းႁဵတ်းၸိူင်ႉၼႆဝႃႈ ပေႃးၼႆတႄႉ သုတ်းတီႈၵူၼ်းဝႃႈ ဝႃႈတီႈၽၵ်းၵွၼ်ႇ ပီၵၢႆၵူၼ်းဝႃႈ ပေႃးတၢႆ ႁဝ်းဢမ်ႇတိုၼ်းမႃးၵဵပ်းၶႆႇၵေႃႈ မၼ်းၼၢႆႉႁူဝ်လႆႈ တွင်းဝႃႈတွင်းဢႃႈ ဢိူဝ်ႈ ႁူႁဝ်းၼၼ်ႉ မၼ်းငၢႆႈ မၼ်းတွင်းၼႃႇ ဢိူဝ်ႈ ၽႂ်ဝၢင်းၽႂ်ၵေႃႈ တိုၼ်းတွင်းဝႆႉၵမ်းလဵဝ် ပွႆႇပွႆႇဝၢႆးမႃးၵမ်းလဵဝ် ပေႃးႁဝ်းလႆႈယိၼ်းယဝ်ႉၼႆ ပိူၼ်ႈဝၢင်းၵၼ် ႁဝ်းလႆႈယိၼ်းယဝ်ႉ လႆႈပဵၼ်သၢၵ်ႈသေႇပိူၼ်ႈၼႃႇ ၵေႃႉၼၼ်ႉယိၼ်းဢိူဝ်ႈ ၵေႃႉၼႆႉယိၼ်းဢိူဝ်ႈ မိူဝ်ႈဝႃး မိူဝ်ႈမၼ်းဝႃႈ မိူဝ်ႈမၼ်းဝႃႈ မိူဝ်ႈမၼ်းႁဵတ်း ၵေႃႉၼႆႉယိၼ်းဝႃႈ ၵေႃႉၼႆႉႁူႉဝႃႈ ႁွင်ႉမႃး ပေႃးဝႃႈႁဝ်းယိၼ်းတႄႉ ၵေႃႉဢၼ်တႄႉႁၵ်ႉႁဝ်း ၵေႃႉဢၼ်သူမ်ႈၸင်း ဢၼ်သူမႃးတၢင်းႁူႁဝ်းဢမ်ႇလႆႈ ယႃႇပေၵဵပ်းၶႆႇ ပေႃးၵဵပ်းၶႆႇ ယၢၼ်ႇသူမႃးၶဝ်ႈႁူႁဝ်းၶိုၼ်း ပိူၼ်ႈၸင်းႁဝ်း လႆႈ လႆႈ ၼႂ်းသတိလီလီ ဢိူဝ်ႈ ပေႃးမၼ်းၸႂ်ႈမဵဝ်းသိၼ်မဵဝ်းထမ်း ပေႃးဢမ်ႇၸႂ်ႈမဵဝ်းငိုၼ်းမဵဝ်းၶမ်း ပေႃးဢမ်ႇၸႂ်ႈမဵဝ်းၵႃႉမဵဝ်းၶၢႆ ပေႃးဢမ်ႇၸႂ်ႈမဵဝ်းသိုဝ်ႉမဵဝ်းလႅၵ်ႈၵၼ် ပေႃးဢမ်ႇၸႂ်ႈမဵဝ်းတႃႇတေလႆႈၵိၼ်ၼၼ်ႉ ယႃႇပေၵဵပ်းၶႆႇ ပေႃးမၼ်းလႆႈယိၼ်းၵႄႈယဝ်ႉ ပိူၼ်ႈထၢမ်ႁဝ်းၵေႃႈဢမ်ႇႁူႉလႄႈ ဢိူဝ်ႈ ဢၼ်ႁဝ်းယိၼ်းလႆႈယိၼ်း ႁူဢမ်ႇၼူၵ်ႇလူး ၵေႃႈဢမ်ႇႁူႉ ၵေႃႈဢမ်ႇႁူႉ ပၢႆၵေႃႈဢမ်ႇႁူႉလွင်ႈၶဝ် ယဝ်ႉ ၼႆႉ ဢိူဝ်ႈ ၵေႃႉၼႆႉ ပိူၼ်ႈမႃးထၢမ် ယိၼ်းၸႂ်ႈ ဝႃႈၸႂ်ႈ ၸႂ်ႈ ဢိူဝ်ႈ ဝႃႈၵၼ်ၼႃႇ ဝႃႈၵၼ်ၼႃႇ ၼႆႉ ၼႆႉ ၸွမ်းဝႃႈၼႆ ဢိူဝ်ႈ ဝၢင်းယၢဝ်း ယၢၼ်ႇသူႇၵႂၢမ်းႁူႁဝ်းမႃးႁႃႁဝ်း ၼၼ်ႉမၼ်းပဵၼ်ဢုပၢတ်ႈ ဝႃႈၼေႃႈ ၵေႃႉဢၼ်တႄႉႁၵ်ႉႁဝ်း ၵေႃႉဢၼ်ၸင်း ၵေႃႉဢၼ်သုမ်းၸင်းႁဝ်း ၼႆဝႃႈၼႆ။ ဢိူဝ်ႈ ၼႆႉ သတိႁူ ဝႃႈတၵႃႇမျွၵ်ႉၶဝ်ဝႃႈၼေႃႈ သတိႁူ ယဝ်ႉၵေႃႈ ၼႆႉ သတိတႃ သတိတႃၼႆႉ တႃႁဝ်းၼႆႉ ပေႃးႁၼ်ပိူၼ်ႈၵိၼ်ပိူၼ်ႈလူႇတႄႉ ဢမ်ႇမေႃၶွႆ ဢိူဝ်ႈ ဢမ်ႇပေႃးမေႃၶွႆ ဢမ်ႇပေႃးမေႃၸူမ်းၵႃႈႁိုဝ် တႃၵူၼ်းၸၢႆးႁဝ်းၼႆႉ လူးၵွၼ်ႇလႃႈ ပူႇပႅင်း ပေႃးၵႂႃႇႁၼ်ပိူၼ်ႈလူႇပိူၼ်ႈတၢၼ်း ပိူၼ်ႈႁဵတ်းၵၢၼ်တၢင်းလီတၢင်းမျၢတ်ႈ ဢမ်ႇၸူမ်းမွၵ်ႈၵႃႈႁိုဝ် ယဝ်ႉ ဢၼ်ၸူမ်းၼႃႇၼႆႉ ၵႂႃႇႁၼ်မေးပိူၼ်ႈလဝ်ႈႁိုဝ် ၼေႃႈ ၶႂ်ႈၵဝ်း ၶႂ်ႈဢုပ်ႇ ၶႂ်ႈတူၺ်း တႃဢွၼ်ႇတႃဢီႈ ဢိူဝ်ႈ မီးႁၢင်ႈၵေႃႈ ႁၢင်ႈၼုမ်ႇ ၶႂ်ႈဢုပ်ႇၵႃႈႁိုဝ် မီးႁိူၼ်းၵေႃႈ ႁၢင်ႈလီၵႃႈႁိုဝ် သမ်ႉၶႂ်ႈဢုပ်ႇ ပေႃးႁၼ်မႄႈမၢႆႈၵေႃႈ ႁၢင်ႈၼုမ်ႇ ၶႂ်ႈၵဝ်းၵႃႈႁိုဝ် ႁၼ်သၢဝ်ၶႂ်ႈလၢတ်ႈၵေႃႈ ပေႃးႁၼ်မႄႈႁိူၼ်း ပၼ်ႇလဵပ်ႈ တေဝႃႈႁၢင်ႈလီ ပေႃးမီးလုၵ်ႈၵေႃႉသွင်သၢမ်ၵေႃႉယဝ်ႉ တေဝႃႈပိူၼ်ႈၸိူၵ်ႈႁဝ်း ပိူၼ်ႈယင်းဢမ်ႇဢဝ်ႁဝ်း ႁဝ်းသမ်ႉပေႃးၵႂႃႇငွၵ်းငွၵ်းငွႆးငွႆး ၼေႃႈ။ တႃႁဝ်းၼႆႉ မၼ်းၸၢင်ႈယၢၼ်ႇသူႇႁိုဝ်။ ပေႃးၽူဝ် ၽူဝ်ပိူၼ်ႈႁူႉဝႃႈ ၵျႃႉၼႃႇ ၵျႃႉၼႃႇ ၵမ်းၵမ်းၵႂႃႇ ၵမ်းၵမ်းၵႂႃႇ ပေႃးၺႃးၵမ်းသူင်ႇမေႃႈ ၵမ်းလေႃႇထေႃႇ ၵမ်းပိူၼ်ႈမႂ်ႇႁူဝ်မႂ်ႇ တွင်းၸႂ်တႃယၢၼ်ႇသူႇႁဝ်းႁိုဝ်။ တႃႁဝ်းၼႆႉ ပဵၼ်ၼၼ်ၼေႃႈ။ တႃၵူၼ်းၸၢႆးၼႆႉ မၼ်းပဵၼ်ၸိူင်ႉၼၼ်၊ တႃၼၢင်းယိင်းၵေႃႈ သမ်ႉပဵၼ်ၼၼ်ၵေႃႈ ဢိူဝ်ႈ ဝၢဝ်ႇႁၼ်ယူႇ ဢမ်ႇၶႂ်ႈၵဝ်း ဢိူဝ်ႈ ပေႃးႁၢင်ႈ ပေႃးမႆႈႁၼ်ၼုမ်ႇ ပေႃးၶႂ်ႈၵဝ်း ပိူၼ်ႈ ပေႃးႁိူၼ်းပိူၼ်ႈႁၢင်ႈလႄႈလဝ်ႈ လၢတ်ႈငၢႆႈ ပႅတ်ႈမႄးသူလႄႈ လႆႈဝႃႈငၢႆႈၼႃႇ။ ပေႃးပိူၼ်ႈပႅတ်ႈလႆႈၵေႃႈ ႁဝ်းဢဝ် ႁဵတ်းၼႆၼၼ်ႉၼႃႇ မၼ်းမီးတီႈၵိူတ်ႇၼၼ်ႉၼႃႇ။ ပေႃးမီးပိူၼ်ႈၶႅၼ် သင်ၶႅၼ်ၼႃႇ မီးၵေႃႈၶႂ်ႈၶႅၼ်မႃး ၵေႃႈဝႅၼ်ႁႂ်ႈတီႈၵေႃႈလႆႈၶႅၼ်ၼႆ သင်ပႆႇဝႃႈႁႂ်ႈၵေႃႈ ႁႂ်ႈၶႅၼ်တႄႉ။ ၶႅၼ်ဝႃႈပဵၼ်တႃယၢၼ်သူယၢမ်းႁူႉႁိုဝ်။ ဢၼ်လႂ်ၼႃႇ ဢမ်ႇထုၵ်ႇမေႃပေႃးၵႂၢမ်းၵၼ် ၵွပ်ႈသင်ဢမ်ႇၶိင်းလႆႈတႃၼႃႇ။ ဢမ်ႇထုၵ်ႇမေႃပေႃးၵႂၢမ်း ဢမ်ႇၶိင်းလႆႈႁူၼႃႇ။ မွင်းယိၼ်းမျၢတ်ႈသမ်ႉ မွင်းႁၼ်မျၢတ်ႈမွၵ်ႇ ဢၼ်ၼႆႉယဝ်ႉ ဢၼ်ၼႆႉယဝ်ႉၼေႃႈ။ ၸွင်ႇဝႃႈ ပေႃးဢမ်ႇသတိတႃလႄႈႁူ ပိူၼ်ႈဢီးလူႁဝ်းဢမ်ႇမီးဝႃႈ။ ပေႃးမေႃသတိတႃလႄႈႁူ ပိူၼ်ႈဢီးလူႁဝ်းမီး ႁဝ်းယိၼ်းၵေႃႈဢမ်ႇသမ်ႉ ႁဝ်းႁၼ်ၵေႃႈဢမ်ႇတၵ်ႉသဵင်။ ၵေႃႉၼၼ်ႉၸႂ်လီၵျႃႉ ၵေႃႉၼႆႉယဵၼ်လႆႈၵျႃႉ ၵေႃႉၼႆႉလီၵျႃႉ လူင်မၼ်းယိၼ်းၼေႃႈ ၵေႃႉမၼ်းမႃးႁႃဝႃႈ မၼ်းႁၼ်ၼေႃႈ မၼ်းမႃးတၵ်ႉသဵင်လီၵျႃႉသေမၼ်းၼၼ်ႉၼႃႇ ၵူၼ်းသၽေႃးလီၼႆႉ ပေႃးႁၼ်ၼႆ သၢမ်ပွၵ်ႈတၵ်ႉသဵင် ယိၼ်းသွင်ပွၵ်ႈ ႁဝ်းတၵ်ႉသဵင် ယဝ်ႉ မၼ်းလီယဝ်ႉဢႃႈ ပိူၼ်ႈပေႃးဢၢမ်းႁဝ်းဢႃႈ။ ယဝ်ႉ ဢီႈသင်ၵေႃႈ ဝၢၵ်ႇဢီႈသင်ၵေႃႈ သူပ်းပဵၼ်မၼ်းၼႆႉ ဝၢၵ်ႇတႄႉၼႆႉ ၵိၼ်သူပ်းၼမ် လၢႆးသူပ်းပဵၼ်ၼႆႉ ၵမ်းလဵဝ် မၼ်းႁၼ်လွတ်ႈတၢႆ ၵူၼ်းၵိၼ်လွတ်ႈတၢႆၼႆႉ ၵမ်းလဵဝ် မိူၼ်ၼင်ႇၸၵ်းလႄႈ ၵမ်းလဵဝ်ၼႆႉ ဝႃႈမၼ်းယုမ်ႇတဵၼ်းၸႃႉတူၺ်း ႁူႁဝ်း တႃႁဝ်း ၼေႃႈ လိၼ်ႉႁဝ်းၵေႃႈယႃႇ ပေႃးဝႃႈလိၵ်ႈဝႃႈထမ်းႁေဝႃႈ လိၼ်ႉလၢင်ႉၵၢင်ႉၶႅင်ဝႃႈ ပေႃးဝႃႈႁင်းပိူၼ်ႈၶႅင်ႁဵင် လဵတ်းလဵတ်း ၶႅင်မေႃပၢပ်ႇလၢပ်ႈဢႃႈ ပေႃးဝႃႈလိၵ်ႈဝႃႈထမ်းႁေ လိၼ်ႉလၢင်ႉၵၢင်ႉၶႅင်ဝႃႈ ပီႈပွင်ႇဝႃႈ ပေႃးၵႂႃႇဝႃႈပိူၼ်ႈပွင်ႇလီ ဝႃႈပွင်ႇလီ လိၼ်ႉၼိုင်ႈၵေႃႈလႆႈ မၼ်းလႆႈပွင်ႇ ၵေႃႈလႆႈသတိ လိၼ်ႉၼႆႉ လႆႈသတိဢႃႈ။ မဵဝ်းဢၼ်လီဢၢႆၼၼ်ႉ ႁႂ်ႈဢၢႆ ၼႆဝႃႈ၊ မဵဝ်းဢၼ်ဢမ်ႇလီဢၢႆၼၼ်ႉ ယႃႇပေဢၢႆ ၼႆဝႃႈ ၵမ်းၼႆႉ။ ထွမ်ႇ ၶႅမ်ႉၶႅမ်ႉၼေႃႈ မဵဝ်းတြႃးၼႆႉ ပေႃးမေႃထွမ်ႇၵေႃႈ လွႆးလွႆးမႃး မၼ်းၸၢင်ႈထွမ်ႇတူဝ်ထွမ်ႇၸႂ်ႁဝ်း၊ ပေႃးမေႃထွမ်ႇ မၼ်းတေၵိုင်ႉၵၢင်ႉဢဝ် ၵမ်းလဵဝ်ဢမ်ႇလႆႈ ၵမ်းလဵဝ်ဢမ်ႇယွၵ်ႇၶဝ်။ မဵဝ်းတြႃးၼႆႉ ၵွႆးထွမ်ႇၵွႆးႁူႉ ၵွႆးဝူၼ်ႉၵွႆးႁူႉၼႃႇ မၼ်းပဵၼ်တြႃးၸိူဝ်းၼႆႉ။ မဵဝ်းဢၼ်လီဢၢႆၼၼ်ႉ ႁႂ်ႈဢၢႆဝႃႈ၊ မဵဝ်းဢၼ်လီဢၢႆၼၼ်ႉ ယႃႇဢၢႆ ၼႆဝႃႈ ၵမ်းၼႆႉ။ လိၼ်ႉမေႃၵၵ်းသႃႇ ႁႂ်ႈဢဝ်တင်းၵၵ်းလၵ်းၵၢမ်ႇ လၵ်းၵၢမ်ႇလႅမ် ၵႅမ်တူဝ်ၼႂ်း ၶိင်းယိင်းၸၢႆးထဝ်ႈ ဢႃႇၼၢႆးၵူပ်းပူႇ ၼႆဝႃႈၼေႃႈ။ ႁႂ်ႈလႆႈမေႃသင်ႇသွၼ် သုင်းမႃႉ ဢေႃးဝႃႇတ လုၵ်ႈလၢၼ် ယူႇပွင်ယဵၼ်ပွင်ယေးသေၵမ်း ၼႆဝႃႈ။ ႁႂ်ႈလႆႈမေႃသင်ႇသွၼ် ဝႃႇတ ထမ်ႇမ ၼုၵ်ႉၵႁ သင်ႇလုၵ်ႈသွၼ်လၢၼ် ဝႃႈ။ တေႃႈဝႃႈ လိၼ်ႉႁဝ်းၼႆႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ ပေႃးဝႃႈပိူၼ်ႈမၼ်းမေႃ ပေႃးဝႃႈၵမ်ႇၽႃႇလႆႈဝႃႈ မၼ်းတေလီႁႅင်း ဝႃႈလိၼ်ႉၼင်ႇၵၢင်ၶႅင် သွၼ်မၼ်းလႆႈၼႃႇ လုၵ်ႈတႃႇလႄႈ ၵမ်းပိူၼ်ႈသမ်ႇမုၵ်ႉၵိလေႇသေႇ သွမ်ႈဢၼ်ၼႆႉၼႃႇ ႁဝ်းယင်းၵဵပ်းလႆႈမူတ်း ၼၼ်ႉလီဢူတ်း လီဢူတ်းဝႃႈၼႆ။ ဢူတ်းၼေႃႈ ပေႃးၶႂ်ႈပိူၼ်ႈဢဵတ်းလူ ဢူတ်းတၢင်းႁူႁဝ်းၼၼ်ႉတၢၼ်ႇ ပေႃးၶႂ်ႈပိူၼ်ႈၵႆႉမႃးႁႃ ဢူတ်းတၢင်းတႃႁဝ်းၸွင်ႇလႆႈ ပေႃးၶႂ်ႈပိူၼ်ႈၸိုၵ်း ဢူတ်းတီႈလိၼ်ႉႁဝ်း မၼ်းၸွင်ႇထုၵ်ႇတၢင်းလီ။ မိုဝ်းၼႆႉ တၵႃႇၶဝ်ၸဵၼ်းၸႃးၼေႃႈ မိုဝ်းၼႆႉၼႃႇ။ ဢၼ်ဢွၼ်ၶိုၼ်ႈ ဢၼ်ဢွၼ်လီ ဢၼ်ဢွၼ်မျၢတ်ႈ ဢၼ်ဢွၼ်ၵျႃႉ ဢၼ်ဢွၼ်ႁဵတ်းသင် ပဵၼ်မိုဝ်းႁဝ်းယဝ်ႉ။ မိုဝ်းႁဝ်းၼႆႉ ပေႃးမၼ်းတေႁဵတ်းသင် မၼ်းပျႃးပူႇမၼု ပျႃးပၵ်းၵွင်ၸိူင်ႉၶီယူႇ။ ပေႃးမၼ်းယိပ်းၸၵ်းၸႃႇလွၵ်ႇမႆႉသႂ်ႇတဵၼ်း တေႁႃတၢင်းလီဢႃႈ ၼေႃႈ။ ပေႃးယိပ်းၽႃႉ ယိပ်းမိတ်ႈ ယိပ်းလႅဝ်းၼႆ တေၵႂႃႇႁႃတၢင်းႁၢႆႉဢႃႈ။ ပေႃးယိပ်းၵွင်ႈယိပ်းၵၢင်ႇ ယႂ်ႇထၢင်ႇၼႆ မိူဝ်းၵျွင်းၼႃႇ မၼ်းမိူဝ်းၼၼ်ႉ မၼ်းၵႂႃႇတႃႇတေလႆႈၵိၼ်ၼႃႇ။ ပေႃးယိပ်းဝူဝ်းယိပ်းၵႂၢႆး ပေႃးၼႆတႄႉ ပေႃးယိပ်းဢၼ်ၼႆႉဢၼ်ၼၼ်ႉ ယိပ်းၶဝ်ႈ ယိပ်းငွၼ်း ယိပ်းၽိူဝ် ပေႃးၼႆတႄႉ တေၵႂႃႇႁႃႁဵတ်းၵၢၼ်ၼႃႇ။ တူၺ်းတၢင်းယိပ်းမၼ်းၵေႃႈႁူႉဝႃႈ ပေႃးယိပ်းတႃမၢတ်ႈတႃမျၢတ်ႈၼမ်ၵေႃႈ တေပွမ်မႆႉၽႃႇၽိုၼ်းၼႃႇ မၼ်းတေႁဵတ်းမဵဝ်းဢႃႈ။ ၵမ်းၼႆႉ ပေႃးယိပ်းၵၼ်ဝဵတ်ႈႁဵတ်းႁိုဝ်ၵေႃႈ မၼ်းတေၵႂႃႇႁၼ်ၼႃႈမႃး မၼ်းၶိုၼ်ႈလွႆ တႃႇတေဝဵတ်ႈပႃႇၼႂ်းလွႆ မၼ်းမီး မၼ်းတေဝဵတ်ႈပႃႇၼႂ်းၼမ်ႉဢႃႈ။ ပေႃးယိပ်းဢဝ်တုမ်ႇဢဝ်သွၵ်ႈဢဝ်သႆႈႁိုဝ်ၵေႃႈ မၼ်းတေၵႂႃႇႁႃၼမ်ႉမၼ်းၼႃႇ။ မၼ်းႁၼ်တၢင်းယိပ်းမၼ်းဝႃႈ မိုဝ်းႁဝ်းၼႆႉၼႃႇ ပေႃးယိပ်းမၢၵ်ႇၼပ်ႉ တေဢွၼ်ၵႂႃႇတၢင်းလီၼိပ်ႉပၢၼ်ႇၼႃႇ။ ပေႃးယိပ်း သၢၵ်ႈၶဝ်ႈၼမ်ႉသွမ်းပၢၼ်း ဢလူဝ်ႇတၢၼ်း တေၵႂႃႇႁႃၵျွင်းဢႃႈ တေႁႃသူးတွင်းဢႃႈ။ မၼ်းႁၼ်တီႈၼႆႈဝႃႈၼေႃႈ ၵူၼ်းႁဝ်းၼႆႉၼေႃႈ။ ၼႆႉၵမ်းၼႆႉ ၼႆႉပဵၼ်တြႃး ၼႆႉပဵၼ်တြႃးၼႆႉ တၵႃႇၼႆႉ ႁဝ်းၶဝ်ၼေႃႈ တူၺ်းမိုဝ်းၵေႃႈႁူႉယဝ်ႉ တူၺ်းမိုဝ်းၵေႃႈႁူႉဢႃႈ ၵူၼ်းႁဝ်းၼႆႉ မိုဝ်းမၼ်းၼၼ်ႉပဵၼ်ႁိုဝ်ၼေႃႈ။ ပွင်ၽႅပ်ႉမိုဝ်းဝႆႉ ဢွင်ႇႁႃတၢင်းလီပဵၼ်ႁိုဝ် ပွင်ၵမ်တႃမိုဝ်း ႁႃတၢင်းႁၢႆႉႁိုဝ် ပိူၼ်ႈၼႆႉ ပွင်ပိၼ်ႇတၢင်းလင်မိုဝ်း တွႆႇႁူဝ်ပိူၼ်ႈႁိုဝ် ငႃႁူဝ်ပိူၼ်ႈႁိုဝ်ၼၼ်ႉ တွင်းလီၽၢႆႇ ပွင်ၽႅပ်ႉမိုဝ်းၶႅပ်းဢိတ်းႁိုဝ် ပႃးၵွင်ႈထိုင်ဝႆႉယူႇဢႃႈ မိုဝ်းမၼ်းၼၼ်ႉ။ သူပ်းႁဝ်းၵေႃႈ ပဵၼ်ၼၼ်ၵေႃႈ လၢတ်ႈႁႂ်ႈပိူၼ်ႈယုမ်ႇၵေႃႈ ပိူၼ်ႈတေယုမ်ႇ၊ လၢတ်ႈႁႂ်ႈပိူၼ်ႈၶီၵေႃႈ ပိူၼ်ႈတေၶီ၊ ႁူႁဝ်းၵေႃႈ ႁႂ်ႈယိၼ်းလီ၊ တႃႁဝ်းၵေႃႈ ႁႂ်ႈႁၼ်ၸႅင်ႈ။ ၸႂ်ႁဝ်းၼၼ်ႉ ယႃႇပေႁႅင်းၸွမ်းၸႂ်၊ ႁဵတ်းၸွမ်းၸႂ် ယႃႇႁႂ်ႈလႆႈႁဵတ်း ႁႂ်ႈႁဵတ်းၸွမ်းၸႂ်၊ ပေႃးတေႁဵတ်း ယႃႇႁႂ်ႈၶႂ်ႈၸႂ်။ ၼႆႉ မၼ်းပဵၼ်ၸိူင်ႉၼႆ။ ၼေႃႈ ၼႆႉ တြႃးသွၼ်တူဝ်သွၼ်ၸႂ်ဝႃႈၼႆ။ ဢၼ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ၵမ်းၼႆႉ သမ်ႉမႃးၶႆႈထႅင်ႈ ၵူၼ်းႁဝ်းလူဝ်ႇလႆႈသတိတၢင်းလီသိုဝ်ႈသိုဝ်ႈ။ ႁဝ်းပဵၼ်ၵူၼ်းမႃး ယေႇၸၢတ်ႈ ယေႇၸၢတ်ႈၼႆႉ ငၢႆႈငၢႆႈၼေႃႈ။ ႁဝ်းပဵၼ်ၵူၼ်းယေႇၸၢတ်ႈ ၵၢမ်ႇမျၢတ်ႈႁဝ်း ႁဝ်းလီ ၽီမႃးဢွၼ်ပဵၼ်ၵူၼ်းဝႃႈ။ ပေႃးႁဝ်းထိုင်တီႈမျၢတ်ႈ ယႂ်ႇပလၢတ်ႈတူၵ်းဝၢင်း သမ်ႉမႃးၼႆၵမ်းၼႃႇ။ ပေႃးႁဝ်းပဵၼ်ၸဝ်ႈၽြႃးဝႃႈ ထိုင်ဢဝ်တီႈမျၢတ်ႈၼႆႉ ပေႃးဝႃႈပလၢတ်ႈတူၵ်းဝၢင်းမႃးၼႆ ၼႆယၢပ်ႇဢႃႈ။ တီႈႁဝ်းထိုင်တီႈမျၢတ်ႈၵေႃႈ ပလၢတ်ႈတူၵ်းဝၢင်းမီးၵႃႈလႂ်ၼႆ မၼ်းၵႆႉပဵၼ်ၼႃႇ။ ပဵၼ်ယွၼ်ႉသင် ပဵၼ်ယွၼ်ႉတီႈႁိၼႃႇ။ ပေႃးပဵၼ်တီႈႁိမႃးၵေႃႈပဵၼ်ဢႃႈ။ တီႈႁိၼႆႉ ပေႃးမၼ်းပဵၼ်ၵႂၢမ်းပႃႇလိဢႃႈ၊ ၵႂၢမ်းၼႆႉ ၵႂၢမ်းတႆးၽီၽီၼၼ်ႉ ပဵၼ်ယွၼ်ႉတၢင်းၶႂ်ႈလႆႈၵၼ်ၼႃႇ၊ ပဵၼ်ယွၼ်ႉတၢင်းႁၵ်ႉ။ ဢၼ်ၵႆႉပလၢတ်ႈတူၵ်းဝၢင်းၼႆႉ ၵႆႉပဵၼ်ယွၼ်ႉတၢင်းႁၵ်ႉ။ ပေႃးဝႃႈႁဝ်းပဵၼ်ၵူၼ်းပုတ်ႉထတႄႉတႄႉၼႆလူး ထုၵ်ႇလႅင်းၼေႃႈ၊ ႁဝ်းသမ်ႉၵႂႃႇဢဝ်ဢၼ်ၸႂ်ၽႃႇသႃႇပဵၼ်ပုတ်ႉထၵေႃႈ ပေႃးမႃးပဵၼ်ၽႃႇသႃႇႁဝ်းဢဝ်လႄႈ ပႅတ်ႈဢဝ်၊ ပေႃးပႅတ်ႈဢဝ် ပလၢတ်ႈတူၵ်းဝၢင်းဢႃႈ ႁဵတ်းၼႆ။ ၵႂႃႇယွၼ်ႉၸွမ်းၼႆၵေႃႈ ၵႂႃႇယွၼ်ႉၸွမ်းၶႂ်ႈလႆႈၵၼ်ၵေႃႈ ၼႆႉပဵၼ် ႁဝ်းထိုင်တီႈမျၢတ်ႈယႂ်ႇ ပလၢတ်ႈတူၵ်းဝၢင်းဢႃႈ တီႈသုတ်းမၼ်းဝႃႈၼၼ်လႄႈ။ ယဝ်ႉၵမ်းၼႆႉ ၵမ်ႈၽွင်ႈ ပလၢတ်ႈတူၵ်းဝၢင်း သမ်ႉတေၸင်းၽႃႇသႃႇ မၼ်းၵျွၵ်ႉမႃးတီႈမျၢတ်ႈ သမ်ႉတေပလၢတ်ႈမႃးႁဝ်းၶိုၼ်း။ မျၢတ်ႈတႄႉ မျၢတ်ႈၽႂ်မျၢတ်ႈမၼ်းၼႃႇ၊ မျၢတ်ႈႁဝ်းၼႆႉ မျၢတ်ႈလူင်းထိုင်ၼိပ်ႉပၢၼ်ႇပုၼ်ႉ မၼ်းငၢႆႈငၢႆႈလူး။ ယဝ်ႉၼႂ်းၽႃႇသႃႇတၢင်ႇမဵဝ်းၼႆႉ ၼိပ်ႉပၢၼ်ႇ ယွၼ်းလူး ယွၼ်းပဵၼ်သထေး ယွၼ်းပဵၼ်ၶုၼ်ၽီ ယွၼ်းလီ ယွၼ်းၵျႃႉ ယွၼ်းပဵၼ်ၵူၼ်းၵႃႉလူင် ယွၼ်းသထေး ယွၼ်းယုတ်ႉလိၵႃး ယထႃးႁိူဝ်းမိၼ် ၼႆၵွႆး။ ယွၼ်ႉၽႃႇသႃႇႁဝ်းၼႆႉ မၼ်းငၢႆႈငၢႆႈ ယွၼ်းၶုၼ်လုင်းၼိပ်ႉပၢၼ်ႇမၼ်းလူး။ ဢူဝ်း ယွၼ်းၵႂႃႇၵႆၼႃႇ ၵႂႃႇသုင်ၼႃႇ ငၢႆႈငၢႆႈၼႃႇ ၵျႃႉဢိူဝ်ႈ ၽၢႆႇပိူၼ်ႈၵေႃႈ ၵျႃႉၵေႃႈဢိူဝ်ႈ။ ၵူၺ်းၵႃႈ ၽႃႇသႃႇႁဝ်းၼႆႉ ယွၼ်းၵႂႃႇယဝ်ႉ သထေးၼၼ်ႉ တေပဵၼ်ယူႇ သွၼ်ႁဝ်းၵျၢင်ႉလီၵမ်လီ ယွၼ်းၼိပ်ႉပၢၼ်ႇၵူၺ်းၵေႃႈလႆႈဢႃႈ။ ၶႂ်ႈဝိရူတ်ႉၼီႈၵႃႈ ယထႃးႁိူဝ်းမိၼ် ၶႂ်ႈပႆလီၵေႃႈလႆႈယူႇ။ သွၼ်ႁဝ်းၵျၢင်ႉလီၵမ်လီ ယူႇတီႈတၢၼ်းၼႆႉ ဝၼ်းၸဝ်ႉၸဝ်ႉ ယဝ်ႉလၢႆ ပေႃးတၢႆတေၵိူတ်ႇၵႃႈၼၼ်ႉဢေႃႈ။ ၼႆႉ ယွၼ်ႉၸၢင်ႈၶဝ်ယွၼ်းလႆႈ ယွၼ်းလႆႈပဵၼ်သထေးၵေႃႈ သထေးၵူၺ်း ယူႇမိူင်းၶူင်းၵၢင်ၵူၺ်း မိူင်းၼိပ်ႉပၢၼ်ႇမၼ်းၼၼ်ႉ လႆႈၵႃႈ မၼ်းလႆႈၵႃႈ ၼႆႉမႄႈၵႃႈ မၼ်းတေယွၼ်းၽႂ်ယွၼ်းမၼ်း ထွမ်ႇၶႅင်ႈ ၸႃႉဝႃႈ ပိူၼ်ႈမျၢတ်ႈၼႃႇ မျၢတ်ႈ မျၢတ်ႈယူႇၼႂ်းမိူင်းၶူင်းၵၢင်လူး ပိူၼ်ႈၵျႃႉ ၵျႃႉၽႅဝ် ပိူၼ်ႈပေႃးၵျႃႉထိုင်မိူဝ်ႈလဵဝ် ပေႃးလႆႈတႅၵ်ႈၶႄႇတင်းမီး ပိူၼ်ႈမီးႁဝ်း မီးပုတ်ႉထၽႃႇသႃႇ ပုတ်ႉထၽႃႇသႃႇၼႆႉ ပေႃးမီး 10 ႁိူၼ်း ဢၼ်ပဵၼ်ၼွၵ်ႈပုတ်ႉထၽႃႇသႃႇ မီး 20 ႁိူၼ်း 40 ႁိူၼ်း ငၢႆႈငၢႆႈ ႁႃႉ ပိူၼ်ႈယွၼ်းမီးမႃးတဵမ်မူတ်းလႄႈလူး။ ႁဝ်းတိုၵ်ႉၶႂ်ႈလႆႈမိူင်းၼိပ်ႉပၢၼ်ႇၼေႃႈလႄႈ ႁဝ်းပႆႇလႆႈငၢႆႈလူး။ တိုၵ်ႉမီးၶိုၼ်ႈလႆႈ လႆႈပီႈၶိုၼ်ႈလႆႈလႆႈလူး။ ၼႆႉသတိၼေႃႈ။ ၵူၺ်းၵႃႈ ၵၢၼ်ပိူၼ်ႈပဵၼ်တုၵ်ႉၼွၵ်ႈပုတ်ႉထၽႃႇသႃႇႁဝ်းၼၼ်ႉ တေလိူဝ်ပုတ်ႉထၽႃႇသႃႇလႆႈ လိူဝ်ၵဝ်ႇ။ ၵူၺ်းၵႃႈ တေလိူဝ်ၼႆႉၵေႃႈလႆႈ သိၼ်ၼၼ်ႉၼႃႇ မီးသိၼ်ၼၼ်ႉၼႃႇ ၵူၼ်းၼႆႉၵေႃႈ ပဵၼ်ၽႃႇသႃႇဢီႈသင်လူင်ယဝ်ႉ မၼ်းလိူဝ်သိၼ်ၽြႃးပဵၼ်ၸဝ်ႈလႆႈ။ ႁဝ်းၼႆႉ ႁၢမ်ႈၵူတ်ႉၵၼ်ၼႆႉ သိၼ်ၵႃႇမေႇသု ဢမ်ႇပူၼ်ႉလႆႈၼႆႉ။ ၽႃႇသႃႇႁဝ်းၼႆႉ ဢမ်ႇပႅတ်ႉၵၼ်ၼႆႉ သိၼ်မုသႃႇ ဢမ်ႇပူၼ်ႉလႆႈၼႆႉ။ ႁဝ်းၼႆႉ ႁဝ်း ၽႃႇသႃႇႁဝ်း ဢမ်ႇၵိၼ်လဝ်ႈၼႆႉ သိၼ်သူႇရႃႇၶဝ် ပေႃးမီးယဝ်ႉၼႆႉ။ သိၼ်ႁဝ်းၼႆႉ ဢမ်ႇလၵ်ႉၵၼ်ၼႆႉ သိၼ်ဢတိၵ်ႈၼၢင်းၶဝ် ပေႃးမီးယဝ်ႉၼႆႉ။ ၼႆႉ ၽႃႇသႃႇၽႂ် ၽႃႇသႃႇၽႂ်ၶႃႈယဝ်ႉ မၼ်းတိုၼ်းဢမ်ႇပူၼ်ႉ သိၼ်ႁႃႈသဵၼ်ႈ။ ပိူၼ်ႈၵမ်ၼိုင်ႈသဵၼ်ႈၵေႃႈ ပိူၼ်ႈၵတ်ႉဢဝ်ၼေႃႈ ပိူၼ်ႈၵမ်မၼ်းဢူဝ်ႈ။ ႁဝ်းၼႆႉ ၵမ်ၼႆႉၵေႃႈ ၵမ်တင်းႁႃႈသဵၼ်ႈ လူၼ်ႉမိုဝ်းလႃႈ မၼ်းၶႂ်ႈတေလႆႈလူး ၼေႃႈ။ ၸႂ်ႈၸႂ်ႈတူၺ်းၼေႃႈ။ ၸႂ်ႈ ပေႃးၵမ်ၼမ် ဢိုပ်းသပၢႆႇဝႆႉႁိုဝ် ၼႆ ႁဝ်းၵမ်မၼ်း လူမ်မိုဝ်းႁဝ်းလႆႈလူး။ မိုဝ်းႁဝ်းလူမ်မၼ်းၼႆႉ သိၼ်ႁႃႈသဵၼ်ႈ သိၼ်လူင် သိၼ်လၢင်လူး။ ဢၼ်ပိူၼ်ႈၵမ်ၼိုင်ႈသဵၼ်ႈ ပိူၼ်ႈပၼ်ႇၵႅၼ်ႇၼႆႉ ပိူၼ်ႈလႄႈ ပိူၼ်ႈဢဝ်ဝၼ်းတိတ်ႉ မၼ်းလႆႈ မၢၵ်ႇၽိတ်ႉ ပိူၼ်ႈပေႃးၶၢႆႁိုဝ် ႁႂ်ႈတၢႆတၢႆ ပိူၼ်ႈၵႂႃႇႁဵတ်းၵၢၼ်လူင် ပိူၼ်ႈႁဵတ်း ပိူၼ်ႈၼႆႉ ၸၢင်ႈၶဝ်ၵေႃႈ ၶမ်ႁဵတ်း ပၼ်ႇဢဝ်ၶမ်ဢဝ် သိုဝ်ႉၶမ်သိုဝ်ႉ ၶၢႆၶမ်ၶၢႆ ၼႆႉဝၼ်းသိၼ်ပိူၼ်ႈ ပိူၼ်ႈဝၼ်းသိၼ်ႁဝ်းဝႆႉ မႄႈၵႃႈၼၢင်းၵဝ်ႁႃပႃ မႄႈၵႃႈၼၢင်းၵဝ်ႁႃၼိူဝ်ႉ ၵျႃႉသုတ်းဢႃႉ မႃး ပိူၼ်ႈဝၼ်းသိၼ်ႁဝ်းဝႆႉ ၶျွပ်ႈပေႃးၸွပ်ႇပေႃးၸီး ၼႆႉပဵၼ်ဝၼ်းသိၼ် ၶႂ်ႈႁႃၵိၼ်ၵႆႉဢႃႉ ႁဵတ်းၼႆ ႁိုဝ်တေၵမ်ႇၺၢတ်ႈပဵင်းပိူၼ်ႈလႆႈ ၵဝ်တေၶႂ်ႈပဵၼ်ၵူၼ်းမီး ႁဵတ်းၼႆ ၸဝ်ႈသင်မီး သိၼ်ႁဝ်းမီးလႄႈ မၼ်းၵေႃႈမီးႁႃႉ ဝၼ်းၵိၼ်လၢႆလၢႆ ဝၼ်းသိၼ်မီးပွၵ်ႈလူး လိူၼ်တေႃႇလိူၼ် ပီတေႃႇပီၼႆႉ ပိူၼ်ႈမီးဝၼ်းသိၼ်တႄႉ ႁဝ်းၼႆႉမီးဝၼ်းၵိၼ်လီလီၵူၺ်းလူး ဝၼ်းလႂ်ၼႆႉ ႁႃၵိၼ်မၼ်းၵေႃႈမီးဢႃႉ ၼႆႉပဵၼ်ဝၼ်းသိၼ် ၶႅၼ်းႁႃၵိၼ်ၵႆႉဢႃႉ။ ၼႆႉတေဝႃႈ ႁႂ်ႈႁဝ်းမျၢတ်ႈမိူၼ်ပိူၼ်ႈ မၼ်းၵေႃႈမိူၼ်ၼၼ်လႄႈ မီးပၢၵ်ႇၵေႃႈၼၼ်လႄႈ ၼၼ်ႉပဵၼ်သထေးၵေႃႈၼၼ်ႉ ၸဝ်ႈလူး ၶဝ်မီးၵတိသီႇတႃႇလူး။ ယႃႇႁႂ်ႈၵူဝ်းၵႂႃႇၸဝ်ႈၽြႃးၵမ်းၼႆႉ ႁႂ်ႈႁဝ်းဢေႈ တီႈမႃးၵူဝ်းၵႂႃႇၸဝ်ႈၽြႃးၵေႃႈဝႃႈ မေႃၵူဝ်းၵႂႃႇသမ်ႉမေႃဝၢႆႇတူၺ်းဝႃႈ ၵူဝ်းၵႂႃႇယူႇသမ်ႉမေႃဝၢႆႇတူၺ်း တီႈဝႃႈၵူဝ်းၵႂႃႇၸဝ်ႈၽြႃး ပႃးႁႂ်ႈထွင်းဢဝ်ၼွႆႉ ႁွႆႈၶေႃးလူၺ်ႈ လုၼ်ႈတလၢင်း ၸဝ်ႈၽြႃးၼႆႉၵတ်ႉ ၸဝ်ႈၽြႃးၼႆႉၵတ်ႉ ထမ်ႇမဝႃႈ ၶႅၼ်းၼႃႇ ဢဝ်မႃးႁွႆႈၶေႃးဢႃႈ ဢဝ်ပႃးႁူႁူၶိုၼ်း တီႈမေႃဝၢႆႇတူၺ်း မီးၵႃႈလႂ် ၵမ်းၶႂ်ႈၶီႈၵေႃႈ ဢဝ်ၶီႈႁေဝႃႈ၊ ၵမ်းၶႂ်ႈဢွၵ်ႇၼွၵ်ႈၵေႃႈ ဢဝ်ဢွၵ်ႇၼွၵ်ႈႁေဝႃႈ။ ပႆပႆဝႃႈမႃး ပႃႉပႃးမႃး ဢမ်ႇတၼ်းဢွၵ်ႇဝႆႉ ၼွၼ်းလူၺ်ႈမႄႈယိင်းႁေဝႃႈ။ ႁိုဝ် မႂ်းၸဝ်ႈၽြႃး ၼွၼ်းလူၺ်ႈမႄႈယိင်းၵၼ်ၼႃႇ။ ၼႆႉ မေႃဝၢႆႇတူၺ်းလူး။ ဢၵျွင်းဝႃႈ ဢဝ်ၵႆႇၶေႃးၵဝ်ႁွႆႈ ၸဝ်ႈၽြႃးႁွႆႈ ပႃႉပႃးမႃး ၵဝ်တႄႉ ဢမ်ႇႁဵတ်းမိူဝ်ႈၶႂ်ႈဢမ်ႇဝႃႈလူး။ မၼ်းၵႆႉပဵၼ်ၼၼ်ၼႆႉ။ ၸင်ႇဝႃႈ ႁဝ်းမေႃၵူဝ်းၵႂႃႇယူႇ ၸင်ႇမေႃဝၢႆႇတူၺ်း၊ မေႃဝၢႆႇတူၺ်းၼႆႉ ယၢပ်ႇ ၶႂ်ႈပႃးဢွၼ်မိူဝ်ႈၵၼ်ၼႃႇ။ ၵႂႃႇၵႂႃႇ ၵူႈၸိူဝ်ႉၵူႈမဵဝ်းမႃး ၵမ်းမႃးလၼ်ႇတရၢင်း ၵမ်းမႃးလၼ်ႇတီႈလီ မူႇမီးမႃးၼႃႇ။ ပွႆႇမႃး ၸဝ်ႈၽြႃးၵေႃႈၼႆႉ ၵျႃႉ ၵျႃႉ ၸဝ်ႈၽြႃး ပႆႇႁၢမ်ႈၵျႃႉလႄႈ ႁဝ်းၵူၼ်းပႃးၵေႃႈလူး မိူၼ်ဢဝ်ၽြႃးႁွႆႈတူဝ်ၵေႃႈၼႃႇ တႅၵ်ႇမိူၼ်ႁွႆႈတူဝ်ဝႆႉၵေႃႈလူး တူဝ်ႁွႆႈတူဝ် တူဝ်ယင်းတင်ႈၵတ်ႉ မၢင်ပွၵ်ႈ တႄႉမၼ်းႁဵၼ်းၼၼ်ႉလူး လၢႆတူဝ်ၵၼ်ၼေႃႈလူး တူဝ်မၼ်းၵေႃႈၼွၼ်းလူး ၽႂ်လူး ယွၼ်ႉဝႃႈ ယၢပ်ႇ ႁဝ်းၵူဝ်းၵႂႃႇ ႁဝ်းမေႃၵႂႃႇဝၢႆႇတူၺ်း ၼေႃႈ ႁိုဝ် တီႈဝၢၼ်ႈၵူဝ်းၵႂႃႇ ၼိူဝ်ၶဵင်ႇႁဝ်းၵေႃႈ သမ်ႉလုမ်းလႃးဝႃႈ မေႃ သမ်ႉမေႃ သမ်ႉမေႃဝၢႆႇတူၺ်း ၵေႃႈၼၼ်ႉၵေႃႈ ဢၵျွင်းဝႃႈ ၸဝ်ႈၽြႃးႁဝ်းလူမ်ႉႁိုဝ် ၸဝ်ႈၽြႃးႁဝ်းလုၵ်ႉႁိုဝ် ဢမ်ႇႁူႉ ဢမ်ႇဝၢႆႇတူၺ်းပွၵ်ႈ လုမ်းလႃးပွၵ်ႈ ၶဝ်ႈတၢင်ႇသွမ်းၵေႃႈ တၢင်ႇတႄႉတႄႉ မၼ်းပဵၼ်ၸိူင်ႉၼၼ်ၼႃႇ တၢင်ႇဝႃႈတၢင်ႇ ဝၢႆႇတူၺ်းလူး လိုမ်းၼႂ်းဝၼ်းၼေႃႈ တၢင်ႇဝႆႉတၢင်းလႂ် တွၼ်ႈၵၢင်ဝၼ်း ထိုင်ၶမ်ႈ ၵမ်းၼူၵိၼ်ၶိုင်ႈ မူတ်းတွမ်ၽွင်ႈ မိူဝ်ႈလဵဝ်မႃးယွင်ႇ ဢဝ်မႃးၸမ်သႂ်ႇထႅင်ႈမၢင်ႁူဝ် ပေႃးဝႃႈဢမ်ႇလႆႈထဵဝ်တၢင်ႇသွမ်း ဢဝ်ယႃႈၶႅၵ်ႉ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  လၢင်ႉဢဝ် ဝႆႉလၢင်ႉသမ်ႉၸဵတ်း သမ်ႉဢွၼ်မႂ်ႇမႃးသႂ်ႇ တင်းတႂ်ႈၼႂ်းတႅၼ်းဢႅၼ်ႇ သမ်ႉမႃးႁဵၼ်းလႆႈၶဵၼ်ၶိုၼ်းဝႆႉထႅင်ႈၶေႃႈ သမ်ႉမႃးၼႆ လၢင်ႉဢႅပ်ႇယႃႈမူႇ တႄႉလူဝ်ႇၵဝ်ႇ ဝႆႉမေႃဝၢႆႇတူၺ်းၼႃႇ ဢၢႆႈလိုမ်းသေ ပေႃးဢမ်ႇဝၢႆႇတူၺ်း ၼေႃႈ ပေႃးမေႃၵူဝ်းၵႂၢႆႇ ၶႂ်ႈလႆႈမေႃဝၢႆႇတူၺ်းဝႃႈ ၼိူဝ်ၶဵင်ႇၶႃႈ သမ်ႉမႃးၼၼ်ႉၵေႃႈ ၸိုင်တႄႉ ၵွႆးၵႃႈ ဢၼ်ၸႂ်ၸဝ်ႈၽြႃးၵေႃႈ ၼမ်ၵျႃႉ ၸိုဝ်ႈတႄႉ ၶဵင်ႇၽြႃး ၵွႆးၵႃႈ ဢၼ်ၸႂ်ၵေႃႈ သမ်ႉၼမ် မီးယၢင်ႇၵွႆးၵွႆး မႃးႁိၼ်ၶူမ်း မိတ်ႈႁူၼ်ႁူဝ် ဝၢၼ်ႇယွၵ်ႇ ပွၵ်ႈလဵဝ် ပွၵ်ႈလဵဝ် ထိုင်ထႅဝ်မိူဝ်းဢႅပ်ႇၸမ်ပုၼ်ႉ ထိုင်ထႅဝ်မိူဝ်းလႄႈ ဝၢၼ်ႇမၼ်းၼိမ် မိူဝ်းလၢႆးမၼ်းၼိမ်လႅင်ပုၼ်ႉ ၵိၵ်ႉၵိၵ်ႉၵွၵ်ႉၵွၵ်ႉ ထႅဝ်မိူဝ်းတွင်ယွၵ်ႇၵႂႃႇၽႅင်ပုၼ်ႉ ယၢင်ႇၵွႆးၵွႆးၵေႃႈ ဢမ်ႇႁူႉ မိူဝ်းၸူးထိုင်ၶဵင်ႇၽြႃး ၼမ်ၸဝ်ႈၽြႃးတႄႉတႄႉ ၸဝ်ႈၽြႃးမီးပၵ်းလၢႆသူ ဢၼ်မိူဝ်ႈၵွင်ဝႆႉ ဢူဝ်ႈယူႇ ႁူး ၼမ် ဢီႈသင်ၵေႃႈလီ ဢမ်ႇလီပႅတ်ႈ ဝၢင်းဝႆႉၵေႃႈလႄႈ ဝႆႉၼိူဝ်ၶဵင်ႇၽြႃးတိၵ်းတိၵ်း ၸၢင်ႈၺၢၼ်ႇၼင်ႇၺၢၼ်ႇဝၢၼ်ႇယိုဝ်းၵေႃႈ ဝႆႉၵေႃႈ ဝႆႉၼိူဝ်ၶဵင်ႇၽြႃး ၵေႃႈလွတ်ႈယႃႉဝႆႉၼိူဝ်ၶဵင်ႇၽြႃး သမ်ႉဝႃႈဝႃႈ ၸိုင်ဝႃႈပဵၼ်ၶဵင်ႇၽြႃး ပေႃးၸႂ်ႉၸိုၼ်ႈၸႃႉမႃး ဢမ်ႇၸႂ်ႈဝႆႉၶဵင်ႇဝၢၼ်ႇၵေႃႈႁိုဝ် ဢမ်ႇၸႂ်ႈၶဵင်ႇလိပ်းတိပ်းၸွမ်းႁဝ်းၵေႃႈႁိုဝ် ပေႃးမေႃၵူဝ်းၵႂၢႆႇၵေႃႈ လူဝ်ႇဝၢႆႇတူၺ်း ၼႆဝႃႈၼၼ်။ ပေႃးၶႂ်ႈပဵၼ်ၶဵင်ႇၽြႃး ၸႅတ်ႈၸႅတ်ႈၸႃႉ ႁဝ်းမႃးလႆႈဝႃႈၵမ်းၼႆႉ ဢဝ်ပႅတ်ႈႁေဝႃႈ ပၼ်လွၵ်းပွၵ်ႈလိုဝ်ႈၸႃႉ ပႃႇပဵၼ်ဢၼ်ၸဝ်ႈ ၸဝ်ႈၽြႃး မဵဝ်းဢၼ်ၸၢင်ႈသႃႇၸၢင်ႈမဵၼ်ၸႃႉၵႂႃႇၶဝ်ႈ ႁႅင်ႈၶဝ်ႈႁွင်ႈသဵင်ႈ ၵႃႈၼႃႈၵူႈၸိူဝ်ႉၵူႈမဵဝ်း ဢၼ်ၼႆႉမၼ်းပဵၼ်ဢၵျူဝ်းၼၼ်ႉ ၼႆႉႁွင်ႉၽြႃးထိုင်ၼၼ်ႉ ဢဝ်ဝႆႉႁေ ယဝ်ႉဢၼ်ၵိုၵ်းၸဝ်ႈၽြႃးသမ်ႉ မီးလၢႆမဵဝ်းၵႂၢႆး မီးႁူၵ်းၸဵတ်းပႅတ်ႇမဵဝ်းၼႃႇမႆႈ ဢၼ်ၵိုၵ်းၸဝ်ႈၽြႃးၸိင်ႇတေ ဝႆႉၸွမ်းၵွင်ႈၵေႇလီႇတူၺ်း မၢၵ်ႇၼပ်ႉလႄႈ ၵိုၵ်းဢိပ်ႇၵပ်းၸဵၼ်း ၵွၵ်းၶဝ်ႈတႅၵ်ႇၸပ်းၵၼ် ၵႅၼ်ႇၵွႆဢဵၼ်လူႇထၢပ်ႈ တင်းဢၼ်ၸၵ်းၸႃႇၸဝ်ႈမုၼ် ၸၵ်းၸႃႇၸဝ်ႈမီးမုၼ်လၢႆသၢမ် ၸၵ်းၸႃႇလႅမ်လိူင် ၸၵ်းၸႃႇလႅမ်လႅင် ၵမ်ၶဵဝ်ၶၢဝ်လေႃး သမ်ႉသႂ်ႇထႅင်ႈ ၽိုၼ်လီၵိုၵ်းဢိၵ်ႇတလႃး ၵိုၵ်းတႃးမွၵ်ႇမွၼ်းၼမ်ႉဝၢၼ် တၢင်ႇသွမ်းၵႅမ်ၵိုၵ်းပႃး ၸၢင်ႇပႅတ်ႈ ယူႇၼႆႉၵေႃႈ ယဝ်ႉပိူၼ်ႈဢဝ်ပႅတ်ႈ ၼႆႉ ၵေႃႈလႆႈပိူၼ်ႈပႅတ်ႈဝႆႉၼႃႇ။ မၢၵ်ႇၼပ်ႉဢေႇ ၵပ်းပဵၼ်ဢေႇ ၵွၵ်းၶဝ်ႈတႅၵ်ႇဢေႇ ၸၵ်းၸႃႇဢေႇ ၽိုၼ်လီဢေႇ ဝၢၼ်တၢင်ႇသွမ်း ၼမ်ႉတဝ်ႈလိၼ်ၽြႃး မွၵ်ႇဝႃႈၼမ်ႉၵေႃႈ ယႃႇပၼ်သႃႇ ၼႆႉတႄႉ မဵဝ်းပိူၼ်ႈၵိုၵ်းၵၼ် လီႁၼ်လီတူၺ်းဝႃႈ ယဝ်ႉ ၵမ်းၼႆႉ မၼ်းဝႃႈၼၼ် ပေႃးႁၼ် ပေႃးၺႃးႁိုဝ်ၼၼ်ႉ ၵိၼ်ယႃႈ သမ်ႉမီးပဵင်းႁိုဝ်။ မီးယင်း ၽၢတ်ႇ ၽိူတ်ႇပၢၼ်ႇၶူၼ်ၼႆႉႁေၵွၼ်ႇ ဢဝ်သေဝႆႉယူႇၼၼ်ႉ ၵၼ်ၸဝ်ႈပဵၼ်လိၵ်ႈ ဢီႈၵေႃႈလႄႈ ၸႃႉလၢႆးဢႃႈ မဵဝ်း တိၵ်းၶွၵ်ႈ လိၵ်ႈၼွၵ်ႈ လိၵ်ႈပႅၼ် ၸေးၸုင်ၵဝ်ႇ ဢဝ်သေလူင်းၶိုၼ်းၵေႃႈ ဢဝ်ၼႆလႆႈလူး။ ႁဵတ်းၼၼ်ၼႆႉ ၸင်ႇဝႃႈ ၸိုင်ဝႃႈ ႁဝ်းဝႃႈ ၵေႃးၵႆႇၽြႃး မေႃၵေႃးၵႆႇ မေႃဝၢႆႇတူၺ်း ဝႃႈၼေႃႈ။ မေႃပတ်း မေႃၽဵဝ်ႈ ဝႃႈၼႆ။ ၼိုင်ႈႁိူၼ်းၼိုင်ႈလင်ၼႆႉ မီးသွင်ၶဵင်ႇၼေႃႈ၊ မီးသွင်ၶဵင်ႇဝႃႈ တၵႃႇပွၵ်ႈမျွၵ်ႉၶဝ် ၸဵၼ်ႇၸႃးလႄႈလီ။ ၶဵင်ႇၼိုင်ႈၼႆႉ ပဵၼ်ၶဵင်ႇယူႇသီႇ၊ ၶဵင်ႇၼိုင်ႈၼႆႉ ပဵၼ်ၶဵင်ႇလူႇသီႇ။ ၶဵင်ႇယူႇသီႇၼႆႉ ပဵၼ်ၶဵင်ႇၸဝ်ႈၽြႃး၊ ၶဵင်ႇယူႇသီႇၼႆႉ ပဵၼ်ၶဵင်ႇၸဝ်ႈၽြႃးၼႃႇ ထွမ်ႇတွင်းၶႅင်ႈၶႅင်ႈ။ ၶဵင်ႇဢၼ်ႁဝ်းလူႇသီႇၼၼ်ႉ ပဵၼ်ၶဵင်ႇဝၢၼ်ႈ ၶဵင်ႇဝၢၼ်ႈၶဵင်ႇမေႃႈ ၼၼ်ႉၼႆႉ လူႇသီႇသီႇၼႆႉ မိုၼ်းတႃမႃးၵေႃႈလူႇဢႃႈ။ ၼိုင်ႈၼၼ်ႉ မဝ်ၵၼ်းတမ်ၵွင်လဵဝ် ဝၢၼ်ႈမဝ်ဝၢၼ်ႈၵွင်လဵဝ် ၸေႃႉမဝ်ၸေႃႉၵွင်လဵဝ် မေႃႈလူႇလူႇၶိုၼ်းၵၼ်ၼႆလႄႈ ၶဵင်ႇလူႇသီႇၼႆႉ ဝၼ်းၼိုင်ႈလႆႈလူႇၼႂ်းၶဵင်ႇမၼ်းမီး ၼၼ်ႉၶဵင်ႇလူႇသီႇဝႃႈၼၼ်ႉ လူႇသီႇသီႇဢႃႈ။ ၶဵင်ႇလူႇသီႇဝႃႈ ၶဵင်ႇမေႃႈၶဵင်ႇဝၢၼ်ႈၼႃႇ ပဵၼ်ၶဵင်ႇလူႇသီႇၼႆႉ ဢၼ်ဝႆႉၵေႃႈလူႇဝႆႉ ဢၼ်ဢဝ်ၵေႃႈလူႇဢဝ်ၼၼ်ႉၼႃႇလႄႈ ၶဵင်ႇၸဝ်ႈၽြႃးၼၼ်ႉ ပဵၼ်ၶဵင်ႇယူႇသီႇဝႃႈၼၼ်ႉ ယူႇသီႇၵူဝ်ယမ်ဝႃႈ ၽြႃးလႆႈၼပ်ႉယမ်ႁၼ်ထိုင် ၼႆဝႃႈ လုမ်းလႃးလီလီ ၶဵင်ႇၽြႃးၼၼ်ႉ ၼႆဝႃႈၼေႃႈ။ ပေႃးမေႃလုမ်းလႃးၵေႃႈ မၼ်းၸၢင်ႈသႃဢဝ်ပဝ်ႇ ႁၢင်ႈၵႃႇယၶိင်းၵဝ်ႇ ႁဝ်းဢမ်ႇပေႃးၸိုၼ်ႈသႂ်သိူဝ်းဝႃႈ။ ၼႆႉ တၵႃႇပွၵ်ႈမျွၵ်ႉၶဝ် ၸဵၼ်ႇၸႃးသေ သမ်ႉၶိုၼ်းတူၺ်းထႅင်ႈ ပေႃးလၢတ်ႈဝႃႈ သမ်ႉလူဝ်ႇတူၺ်းၸွမ်းၼႃႇ မဵဝ်းၼႆႉ။ ၶိုၼ်းဢၼ်ၶဵင်ႇၽြႃးသႃဝႆႉသူႁူဝ် ဢလူဝ်ႇလူဝ်ႇမုၵ်ႉဝႃႈ ၼမ်ႉသမ်ႉႁၢင်ႈလီ ႁႅင်ႈႁႅင်ႈႁုၼ်ႁုၼ် ၽြႃးၵေႃႈမုၼ်မုၼ်တဝ်ႈတဝ်ႈ ဢၼ်မႃးယူႇလူၺ်ႈၸဝ်ႈၽြႃးၵေႃႈ သမ်ႉပဵၼ်ၵူႈၸိူဝ်ႉၵူႈမဵဝ်း။ ၶဵင်ႇၽြႃးယူဝ်းယူဝ်း ဢမ်ႇၸႂ်ႈ ပဵၼ်ၶဵင်ႇလိပ်းတိပ်းတွပ်ႇ လုၵ်ႉတုပ်ႉတၢပ်ႇ မီးၽႅဝ်ၵၼ်ၽႃႉႁၵ်းပုၼ်ႉ မီးၽႅဝ်လဵင်ႉၶီႈၶၢင်ပုၼ်ႉ မီးၽႅဝ်လဵင်ႉၶဵဝ်ၽႃႉယွၵ်းပုၼ်ႉ မီးၽႅဝ်လဵင်ႉၵွၵ်းဝၢင်းဝၢၼ်ႇလႅဝ်ပုၼ်ႉ ဢွမ်တႅၵ်ႇပုၼ်ႉ။ ပေႃးပဵၼ်ၼၼ်ၵေႃႈ ယူႇၵေႃႈဢမ်ႇပေႃးယူႇလီဢႃႈ။ ၵိၼ်ၵေႃႈဢမ်ႇပေႃးဝၢၼ်ဢႃႈ၊ ႁဵတ်းၵၢၼ်ၵေႃႈဢမ်ႇပေႃးတေႃႇ ၵေႃႇၵေႃႈဢမ်ႇပေႃးမၢၼ်ႇဢႃႈ၊ ႁဵတ်းၵၢၼ်ၵေႃႈဢမ်ႇပေႃးမီးသုၼ်ႇဢႃႈ။ ယႃၵေႃႈၼၢၼ်းၶႅၼ်း ပႅၼ်ႇၵေႃႈၼၢၼ်းႁၢႆ ႁႂ်ႈတၢႆတႄႉဢမ်ႇတၢႆ မၼ်းၵႆႉၶေႃႈ။ ၼႆႉ ပေႃးမၼ်း ႁဝ်းဢမ်ႇပေႃးလုမ်းလႃးၶႅင်ႈၵေႃႈ ၵႆႉပဵၼ်ၼၼ်။ ယဝ်ႉ ပေႃးၸိုၼ်ႈၸိုၼ်ႈသႂ်သႂ် ၸႂ်ႁဝ်းၵေႃႈသၢင်ႇ ၶၢင်ႈႁဝ်းၵေႃႈလီ ၶၢင်ႈႁဝ်းၵေႃႈမႅၼ်ႈဢႃႈ။ ႁဵတ်းႁၢင်ႈၵေႃႈတေႃႇ ၵေႃႇႁၢင်ႈၵေႃႈမၢၼ်ႇ သၢင်ႈၵေႃႈတၼ်းယၼ်ၵေႃႈၶိုၼ်ႈဢႃႈ။ တၢင်းၶေႃႈတၢင်းပဵၼ်ၵေႃႈ ဢမ်ႇပေႃးသူမႃး။ ပေႃးၼပ်ႉယမ်ၶဵင်ႇၽြႃးႁဝ်းလီလီ မၼ်းမိူၼ်ၼင်ႇ ပီႈၼွင်ႉပုၵ်ႉ ၼွၵ်ႈပုတ်ႉထၽႃႇသႃႇၶဝ် ပေႃးယူႇၼႂ်းၶဵင်ႇၶဝ်ၼၼ်ႉဢေႃႈ။ တူၺ်းလႄႈ ၶဵင်ႇပိူၼ်ႈ ယိပ်းပေႃးဢမ်ႇႁတ်းလူင် ပေႃးဢမ်ႇၸႂ်ႈၵူၼ်းဢိူၼ်း ငၢႆႈငၢႆႈ ပိူၼ်ႈဢဝ်သင်သႂ်ႇ ပိူၼ်ႈၶဵင်ႇတေႇဝတႃႇ ပိူၼ်ႈဝႃႈဢမ်ႇႁတ်းဝႆႉသင်လူင် ယႃႇႁႂ်ႈဝႆႉတဵၼ်း တူၺ်းၼႃႇ လုၵ်ႉတုၵ်ႉတႃႇၶွမ်ႇဝႆႉ ယႃႇႁႂ်ႈတဵၼ်း ၶွမ်ႇႁတ်းဝႆႉသင် တူၺ်းၶဵင်ႇၽြႃးႁဝ်း သမ်ႉမႃးၵူဝ်ၵႆႇဢေႃႈ ယင်းၵေႃႈၵႆႇဢေႃႈ ၵႆႇဢေႃႈ ၵႆႇဢေႃႈ ႁူး ဢၼ်ၼၼ်ႉၼၼ်ႉ မၼ်းပေႃးႁၢင်ႈလီ ယဵမ်ႈၵႃႈသမ်ႉပေႃးယူႇလီ ၼႆဝႃႈ။ ၼႆ ပေႃးပွၵ်ႈမျွၵ်ႉၶဝ် ယိၼ်းယဝ်ႉၼႆ သမ်ႉဢွၼ်ၵၼ်တူၺ်း ႁိူၼ်းၽႂ်ႁိူၼ်းမၼ်းသေ သမ်ႉတူၺ်းတၢင်းယူႇလီ ႁဵတ်းတၢင်း တူၺ်းတၢင်းႁဵတ်းတၢင်းသၢင်ႈလႃႈ။ ၼႆႉမၼ်းၸႂ်ႈဝႃႈ လႃႈလီဝႃႈ မၼ်းပဵၼ်တြႃးတႄႉတႄႉ တြႃးသွင်ႇသွၼ်တူဝ်ၸႂ်ႁဝ်း တႃႇလုမ်းလႃးတႄႉတႄႉ။ ယဝ်ႉ ၵမ်းၼႆႉ ၸဝ်ႈၽြႃးႁိုဝ် ၵူၼ်းၸၢႆးၼႆႉ ၶႅၼ်းၵႆႉဝႃႈ ဢပျၢတ်ႈဝၸီႇၵမ်ႇမၼ်း သမ်ႉၶႅၼ်းသူလွတ်ႈ။ ပေႃးၵႂႃႇႁၼ်ၸဝ်ႈၽြႃးၵမ်းၼႆႉ သူယႂ်ႇသူလူင်ၼႆၼေႃႈ။ တူၺ်းၵႂႃႇတူၺ်းမႃး သမ်ႉမႃးၼႄးဝႃႈ ၵႂႃႇၼႄးဝႃႈ ၵႂႃႇၼႄးၸဝ်ႈၽြႃးဝႃႈ ၵႂႃႇဝၢင်းၸဝ်ႈၽြႃးဝႃႈ။ ၸဝ်ႈၽြႃးသူၼႆႉ မိူၼ်ဝႃႇလဝႆႉ မိူၼ်ဝႃႇလိင်ႇဢႃႈ မိူၼ်ၸိၼ်ႇတႃႇ မိူၼ်ၵႃႇလီႇဢႃႈ မိူၼ်ၼမ်ႉတိပ်ႉဢႃႈ မိူၼ်ၼမ်ႉသႅင်ဢႃႈ မိူၼ်ၼမ်ႉၶမ်းဢႃႈ မိူၼ်ၼမ်ႉလူင်းဢႃႈ မိူၼ်ဢိင်းၵႅဝ်ႈဢႃႈ မိူၼ်သၢင်ႇယီႈဢႃႈ မိူၼ်သၢင်ႇသၢမ်ဢႃႈ။ ၽြႃးဝႃႈၵႂႃႇ မိူၼ်သၢင်ႇယီႈ သၢင်ႇသၢမ် မၼ်းမိူၼ် တူၺ်းႁဵတ်းလႆႈဝႃႈၵူၺ်းလူး။ ၽြႃးမိူၼ်ၽြႃးလူး ႁဝ်းၶႂ်ႈဝႃႈၵူၺ်းႁဝ်းလႄႈ။ ဢပျၢတ်ႈဝၸီႇၵမ်ႇ ႁိုဝ်တေၵႂႃႇၵၢင်ႉလႆႈ။ ၸဝ်ႈၽြႃးဝႃႈ မိူၼ်ဝႃႇလဝႃႇလိင်ႇ၊ ပေႃးထၢၼ်ႈဝႃႇလဝႃႇလိင်ႇ မိူၼ်ၸဝ်ႈၽြႃးလီဝႆႉမၼ်းၵူၺ်းဢေႃႈၼေႃႈ။ မၼ်းမိူၼ် ႁဝ်းမေႃဝႃႈႁဝ်းလႄႈ ၽြႃးဝႃႈၼၼ်ႉ လိၼ်ၵေႃႇဢိူဝ်ႈ ၸိုၼ်းလေႃႇ ငိုၼ်းလေႃႇ ၶမ်းလေႃႇ တွင်းလေႃႇဢိူဝ်ႈ ပေႃးမႃးပဵၼ်ႁၢင်ႈၽြႃး ယုၵ်ႉၽူႈတေႃႇဢိူဝ်ႈ ပဵၼ်ႁၢင်ႈၽြႃးဢိူဝ်ႈ တႅမ်ႈဢဝ်ဢိူဝ်ႈ တွင်ႈဢဝ်ဢိူဝ်ႈ ၶၵ်ႉဢဝ်ဢိူဝ်ႈ ၼေႃႈ။ ဝႆႉသူပ်းၵူၼ်းသမ်ႉ ဝႆႉဝႃႈ မိူၼ်ဢၢႆႈလႃႈဢၢႆႈၸဝ်ႈဝႃႈ မိူၼ်ဢၢႆႈၼႆႉဢၢႆႈၼၼ်ႉဝႃႈ ဢူဝ်း။ ပဵၼ်ဢၼ်ၵူဝ်မီး ၼႆႉပဵၼ်ဢပျဵတ်ႈဝၸီႇၵမ်ႇႁဝ်းၶိုၼ်းဝႆႉ ႁိုဝ်တေၵႂႃႇၸိုၼ်ႈသႂ် သုတ်းတႄႉပဵၼ်တီႈၵူဝ်ၵႆႇႁဝ်းလူး ပဵၼ်ပၢၼ်ဢွင်ႇ ယႃႇပေႁႂ်ႈမီး ၼႆဝႃႈ ဢပျဵတ်ႈဝၸီႇၵမ်ႇၼၼ်ႉ ၼႆဝႃႈ ၼႆႉပဵၼ်လွင်ႈလူၺ်ႈႁဝ်းၵူဝ်ၵႆႇ တၢင်းလူဝ်ႇလႆႈသတိတူဝ်ၸႂ်ၼေႃႈ။ ၼႆႉတွင်းဝႆႉၽိူင်မၼ်း ဢွၼ်ၵၼ်တွင်းတႃႇသၢင်ႈတႃႇၶုၼ်တေႃႇၼၢင်း ပၵ်းပႂ်ႉလႆႈမီးၸဝ်ႈၽြႃးပဵၼ်ၶိင်ႇၼေႃႈ။ ဢွၼ်ၵၼ်ယုမ်ႇယမ်တႄႉၼင်ႇဝႃႈ ႁႂ်ႈပဵင်းၽိင်ႈလီငၢမ်း ဝႃႈတီႈတၵႃႇၼုမ်ႇၶႃႈၸဝ်ႈၶႃႈ တင်းသိုဝ်ႈတွင်းသူႇၵၢင်ၸႂ်ၼေႃႈ။ ဝႆႉၵႃႈမဵဝ်းၶိင်ႇၽြႃးၼႆႉ ဢွၼ်ၵၼ်လုမ်းလႃးယူႇဝၼ်းၼႂ် ပဵၼ်တီႈၵူဝ်ၵႆႇယိင်ႈပိုင်ႈတင်းသဵင်ႈၵွႆး ၼႆႉ မိုၼ်းတႃမႃးႁၼ်ၶိင်ႇၽြႃး ဢမ်ႇၸႂ်ႈလပ်းတႃၵႂႃႇၵေႃႈ ဢမ်ႇႁၼ်ၶိင်ႇၽြႃး မိုၼ်းတႃမႃးႁၼ်ႁိုဝ်ၼေႃႈ။ ႁဝ်းသမ်ႉလုမ်းလႃးၶႅမ်ႉပဵၼ်ၶွင်မွတ်ႇဢၢင်ႇဢၢၵ်ႇလူင်ဝႆႉ ပတ်ႉၶဵဝ်မၼ်းၼႆႉ ၵႂႃႇသႂ်ႇၸႂ် ယူႇၽိူဝ်ႇပေႃးယူႇလီၵိၼ်ဝၢၼ် လုမ်းလႃးၶႅမ်ႉၶႅမ်ႉၼေႃႈ။ ဢၼ်ၼႆႉၵေႃႈ ဢၼ်တႃမိုၼ်းၼႃႇ ပိူၼ်ႈႁွင်ႉဝႃႈ တၼ်ႇသဵင်ႈယေးၸိုၼ်ႈသႂ် ၵႃႈလႆႈၶတ်းၸႂ်လႆႈမီးၵုသူဝ်ႇ ၵမ်းၼႆႉၼေႃႈ ၸေႇတၼႃႇၵႆ ၸေႇတၼႃႇၸမ်ဢႃႈ တၵႃႇၶဝ်ဝႆႉ ၸေႇတၼႃႇထွမ်ႇလီလီၼႆႉ ၸေႇတၼႃႇၵႆဝႃႈ ၸေႇတၼႃႇၸမ်ဝႃႈ ၸေႇတၼႃႇၵႆဝႃႈ ၸေႇတၼႃႇၸမ် ၵုသူဝ်ႇမီးၼမ် ႁႃတီႈလၢတ်ႈဢမ်ႇသဵင်ႈဝႃႈ ၼေႃႈ။ ၸေႇတၼႃႇၵႆၵေႃႈမီး ဢမ်ႇၵေႃႈဢမ်ႇမီး ဢမ်ႇၸႂ်ႈ။ ၸေႇတၼႃႇၸမ်ၵေႃႈမီးဢႃႈ။ ၸေႇတၼႃႇၸမ်ၼၼ်ႉ ႁဝ်းပဵၼ်ၶိင်ႇၽြႃးႁဝ်းၼၼ်ႉၼႃႇ လုမ်းလႃး။ ၸေႇတၼႃႇၵႆ ႁဝ်းၵႂႃႇဝႆႉတၢင်ႇတီႈၼၼ်ႉၼႃႇ။ ၵမ်ႈၽွင်ႈဝႃႈၵႂႃႇၵဵင်းမႆႇ ၵမ်ႈၽွင်ႈဝႃႈၵႂႃႇမၢင်းၵွၵ်ႇ ၵမ်ႈၽွင်ႈၵႂႃႇမလမျၢင်ႇ ၵမ်ႈၽွင်ႈၶႂ်ႈယၢၼ်ႇၵုင်ႇ ၵမ်ႈၽွင်ႈၶႂ်ႈၵႂႃႇမၼ်းတလေးၼၼ်ႉၼႃႇ ၸေႇတၼႃႇၵႆ။ ယဝ်ႉ ဢၼ်ႁဝ်းၵေႃႈၵႆႇၼင်ႈတွၵ်ႇသွၵ်ႇလႄႈ ယင်းဝႆႉႁႂ်ႈၶမ်ႈၵေႃႈမီး ၵႂႃႇဝႆႉၵႆၵျႃႉ ႁဵတ်းၼႆၼႆႉ ၸေႇတၼႃႇၵႆ ၸေႇတၼႃႇၸမ်။ ၼႂ်ၵေႃႈၼႂ်ႁႂ်ႈလၢႆ ၼႂ်ၵေႃႈၼႂ်ႁႂ်ႈလၢႆ ယမ်ႉဝႆႉ ဝၼ်းဝၼ်းႁႂ်ႈလၢႆ ၼႆႉ တုၵ်ႉၶတိၸမ် ၸေႇတၼႃႇသမ်ႉပႃးၼမ် ဢၵျူဝ်းတႄႉၼမ်ၵျႃႉ ၸေႇတၼႃႇၸမ်ၼႆႉ ပေႃးဝႃႈတႄႉတႄႉမၼ်း ၵွႆးသမ်ႉမီးၸေႇတၼႃႇၵႆၼမ် ႁႂ်ႈၸေႇတၼႃႇၸမ် ၼႆႉ ၼႃႇ သတိႁဝ်းၶႂၢင်မၼ်းၼေႃႈ ၶဝ်လႆႈမီးၸေႇတၼႃႇၸမ် ဢၵျူဝ်းၼမ်ပွႆႇၵႂၢင်ႈ ဢၵျူဝ်းၼမ်ၵႅၼ်ႇၵၢင်ႈ ပဵၼ်တီႈယူႇတီႈသၢင်ႈ လႆႈၵူဝ်းၵႆႇဝၼ်းၶိုၼ်းၼေႃႈ။ ဢၼ်ၼႆႉ ဝႆႉၸေႇတၼႃႇ ႁႂ်ႈလႆႈထွမ်ႇလွႆးလွႆး ၸေႇတၼႃႇ သတ်ႉထႃႇတြႃး ၼႆႉမီးတီႈငိုၼ်းတင်းသဵင်ႈၼေႃႈ၊ ပေႃးဢမ်ႇမီးငိုၼ်းၵေႃႈ ဢမ်ႇၸၢင်ႈၵႂႃႇၵၼ်လူး။ ဢၼ်ၼႆႉ တေၶႂ်ႈၸိူင်ႉၼႆၼႃႇ။ ယဝ်ႉ ၵမ်းၼႆႉ ႁဝ်းပဵၼ်ၵူၼ်း ၼႆႉ ၵမ်းၼႆႉပဵၼ်ၵူၼ်း၊ ႁဝ်းပဵၼ်ၵူၼ်းထွမ်ႇတြႃး ၵမ်းၼႆႉၼေႃႈ၊ ႁဝ်းဢဝ်တြႃးသႂ်ႇၸႂ် ဢဝ်မႃးၼႆဝႃႈ ၵမ်းၼႆႉ ဢေႃႈ ၶျူးတီႈသဵင်ႈႁဝ်းၵေႃႈ ထႅပုမ်ၵႃႈ ၵူၼ်းၵေႃႈ ၽႂ်ၵေႃႈ ယိူၼ်ႉဢဝ် ၼေႃႈ 4-5 ပီ ႁႃၼိုင်ႈပွၵ်ႈဝႆႉ။ ပေႃးပဵၼ်ၵူၼ်းထွမ်ႇတြႃး ႁဝ်းလႆႈဢဝ်တြႃးသႂ်ႇၸႂ်ဝႃႈ။ တြႃးၼႆႉ ဝၢင်းၽႂ်ဝၢင်းၵူၼ်းႁူႉဢႃႈ၊ ပေႃးမၼ်းႁူႉ တေဢမ်ႇဝၢင်းၵေႃႈ ဢၼ်ႁူႉၼၼ်ႉ ပေႃးဝႃႈႁိုဝ်ႁူႉမႃးဝႃႈ၊ ဢၼ်လႅင်းႁိုဝ်လႅင်းၵႂႃႇဝႃႈ၊ ဢၼ်ပႆႇပွင်ႇၸႂ်ႁိုဝ်ပွင်ႇၸႂ်မႃးဝႃႈ။ တြႃးၼႆႉ ဝၢင်းၵူၼ်းပႆႇႁူႉဝႃႈ၊ တေမီးပၼ်ၸွမ်းၸိူင်ႉၼၼ်။ ဢဝ်တြႃးၼႆႉ ဢဝ်သႂ်ႇၸႂ်လႃႈ ၼႆဝႃႈ ၼေႃႈ။ ယဝ်ႉ ၵမ်းၼႆႉ သမ်ႉမီးထႅင်ႈ ၶိုၼ်းၶွပ်ႈမႃးတီႈႁူမိူဝ်ႈၵႆႈ ၵမ်းၼႆႉ ၶိုၼ်းၶွပ်ႈမႃးတီႈႁူမိူဝ်ႈၵႆႈ မႃးတီႈၶျူပ်းတီႈတႃမိူဝ်ႈၵႆႈ ၶိုၼ်းၶွပ်ႈထႅင်ႈၵၼ်ၼၼ်ႉ တြႃးသႂ်ႇၸႂ်ၼႆႉ ၵမ်းၼႆႉ ပိူၼ်ႈဢမ်ႇပၢင်း ႁဝ်းၵႂႃႇထွမ်ႇလိၵ်ႈ ၸိင်ႇတႃႇမုၼိဝႃႈႁေ ပဵၼ်ၼႅတ်ႈဢွၵ်ႇယွတ်ႈဝႃႈ မင်ႇၵလႃႇသုၵ်ႈဝႃႈ ပိူၼ်ႈပႃးႁဝ်းထွမ်ႇထမ်း ဢုၼသဝႃႈ ပၺ်ႇၺပႃႇရမီဝႃႈ ထမ်ႇမၸၵ်ႉၵပရိတ္တသုတ်ႈဝႃႈ ဢုၼသဝိၸႆးဝႃႈ ၵၼၵဝတီဝႃႈ ပိူၼ်ႈပႃးႁဝ်းၵႂႃႇထွမ်ႇ ႁဝ်းၵေႃႈၵႂႃႇတႄႉ ပိူၼ်ႈၵႂႃႇၼင်ႈႁဵတ်းထွမ်ႇလႄႈ ၽုၵ်ႇလႂ်ၸပ်း ၽုၵ်ႇလႂ်ၵေႃႈဢမ်ႇႁူႉ ဝတ်ႉထုသတ်ႉသဵၼ်ႈလႂ်ၵေႃႈဢမ်ႇႁူႉ ၵႂႃႇထွမ်ႇပိူၼ်ႈႁေႃးလိၵ်ႈၵေႃႈပဵၼ်ၼၼ် မူႇလႂ်ၸပ်းမူႇလႂ်ၵေႃႈဢမ်ႇႁူႉ ၶဝ်ႈလႂ်ၸပ်းၶဝ်ႈလႂ် ၶေႃႈလႂ်ၸပ်းၶေႃႈလႂ်ၵေႃႈဢမ်ႇႁူႉ ဝႆႉၵမ်းၵမ်း ပိူၼ်ႈလဵင်ႉႁၵ်ႉၶယႃႇၽူင်းမႃး ဢီႇၼၢင်းၵေႃႈၶႂ်ႈၼွၼ်းဢၼ်ၼႆႉ ဢၸၢႆးၵေႃႈၶႂ်ႈလပ်းဢၼ်ၼႆႉ ပိူၼ်ႈပႆႇလဵင်ႉႁႂ်ႈဢဝ်မႃး တုၵ်ႉတၢႆတီႈႁေႃးယၢင်ႇၵေႃႈဢမ်ႇႁူႉ တုၵ်ႉတၢႆၶယႃႇၽူင်းၼၼ်ႉၼႆႉ ႁဝ်းသမ်ႉၵမ်းၵမ်းတူၵ်းၵႂႃႇၼႃႇ ၼၼ်ႉယႃႇႁိုင်လႆႈပဵၼ် ၼႆဝႃႈ။ ၼႆႉ တေတွင်းၶႅမ်ႉၶႅမ်ႉမႃးၼႆႉ ယႃႇႁႂ်ႈလႆႈပဵၼ်ဝႃႈ ယႃႇပေပဵၼ်ဝႃႈ။ ပိူၼ်ႈၵေႃႈမွၵ်ႇႁဝ်းၵႂႃႇၵိၼ်ၶဝ်ႈယၢၵ်ႈၵူႈလူး၊ ပိူၼ်ႈမွၵ်ႇႁဝ်းထွမ်ႇလိၵ်ႈၼင် တီႈတႄႉမၼ်း မိူဝ်းၵိၼ်ၶဝ်ႈယၢၵ်ႈၵူႈႁဝ်း ပႃႈဢိူဝ်ႈဢႃႈဢိူဝ်ႈၼၢႆး ပိူၼ်ႈဝႃႈ ၵူႈလူးၵေႃႈဝႃႈ မိူဝ်ႈႁဝ်းၶႃႈမီးႁိူၼ်းၶႃႈ တိတ်းထမ်းၶႃႈ ႁေႃးလိၵ်ႈဢိူဝ်ႈ ၼႆၵေႃႈ တိတ်းထမ်းၵေႃႈဝႃႈ တိတ်းထမ်းမၼ်းၼႃႇ ႁေႃးလိၵ်ႈၵေႃႈဝႃႈ ႁေႃးလိၵ်ႈၵၼ်ၼႃႇ ပိူၼ်ႈၵေႃႈဝႃႈ ႁဝ်းထွမ်ႇမၼ်းၼၼ်ႉၼႃႇ။ ၵွႆးၵႃႈၼႆႉ ႁဝ်းသမ်ႉၶႂ်ႈထွမ်ႇၼႆဝႃႈ ၶဝ်ယၢၵ်ႈႁူႉၵႃႈၼႆႉၼႃႇ ၶဝ်လဵင်ႉယၢင်ႇဢၼ်ၼႆႉ ႁဝ်းသမ်ႉၶႂ်ႈလႆႈ ၶႂ်ႈၵိၼ်မၼ်းၼႆႉဝႃႈၼႆ။ ၼၼ်ႉမၼ်းၸႂ်ႈတြႃး ပႆႇၶဝ်ႈၸႂ်ဝႃႈၼၼ်။ ပေႃးႁဵတ်းၼၼ်ၼႆ တြႃးဢမ်ႇၶဝ်ႈၸႂ်ႁဝ်းဢႃႈ။ ပေႃးၶႂ်ႈတြႃးၶဝ်ႈၸႂ် ပၵ်းၸႂ်လႆႈထွမ်ႇဢႃႈ ယဝ်ႉ ၵမ်းၼႆႉ ၵမ်းၵမ်းတူဝ်ၵေႃႈ ၸရေးၶဝ်ၵေႃႈ ယိၼ်းဢဝ်ထႅင်ႈမႃးၼႆႉ၊ ၸရေးၶဝ်ၵေႃႈ ႁေႃးလိၵ်ႈၶဝ် ၽုၵ်ႇၽိူဝ်းလိၵ်ႈၵၼ်ၼႃႇ။ ၸရေးၶဝ်ၼႆႉ ႁေႃး ငေႃး ငေႃး ဝၢင်းယဝ်ႉဝၢင်း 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 ၵႃႈမူၼ်ႇမူၼ်ႇၼေႃႈ လဵင်ႉဢႃႈ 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 ယႃႇပေမိူဝ်းၶႃႈ။ ၽူႈမႃးလဵင်ႉၵၼ်လႆႈ ႁိုဝ် တြႃးႁေႃးၼႆၵေႃႈ ဢမ်ႇတွင်း လိၵ်ႈၼၼ်ႉဝႃႈႁိုဝ်ၵေႃႈ ဢမ်ႇလႆႈႁဵတ်းၶေႃႈ ဢၼ်တွင်းၼႆႉဝႃႈ ဢၢႆႈၶဝ်ယႃႇၽုင်းၶႅင်ၼႃႇလူး ၸၢင်ႈၼႃႇလူး ၸဵမ်ဢီႈလူးၼႆႉ ႁၢမ်းတွင်းလီတွင်းငၢမ်းဢႃႈ လိုမ်း ၼၼ်ႉတႄႉ လိုမ်း ဢႃႈ မႃးမိူဝ်း မၼ်းဝၢၼ်ၼေႃႈဝႃႈ ပိူၼ်ႈႁေႃႈယိၼ်းမႃးတၢင်းလႂ်ၵေႃႈ တိုၵ်ႉလႆႈ လႆႈ လႆႈ ၼႆဝႃႈ တႄႉဝႃႈ မၼ်းဝၢၼ်ၼေႃႈလူး လႆႈၵႂႃႇ လႆႈၵႂႃႇ လႆႈ ၸိုဝ်ႈဝၢၼ်ဝၢၼ်လူး။ ၵမ်းၼႆႉ ဝၢႆးၶႂ်ႈယၢၵ်ႈၶူး ပိူၼ်ႈၶႂ်ႈလဵင်ႉထႅင်ႈၶဝ်ႈၽၵ်းဝႃႈ လဵင်ႉထႅင်ႈ ၸဝ်ႈတၼ်းၼၢင်းၵေႃႈ ၸီႇၼႃႇမီးၼၵ်းလူး ၼေႃႈ။ သမ်ႉလဵင်ႉၶဝ်ႈၽၵ်းၵမ်းၼႆႉ ပေႃးမႃးလဵင်ႉၶဝ်ႈၽၵ်းၵေႃႈ သမ်ႉဝႃႈထႅင်ႈဢႃႈ ၽိတ်းၽိတ်းဝႃႈ သမ်ႉမေႃႁဵတ်းၵိုင်ႇၸၢင်ႈၼႃႇ ႁဵတ်းၽၵ်းၵၢတ်ႇၼိူဝ်ႉမႃး ၼိူဝ်ႉမႃးၼႆႉ ပွတ်းၶေႃးၶေႃးၶီႈၶီႈဝႃႈ ၵေႃႈၵိၼ်သွင်သၢမ်ဢူမ်ယဝ်ႉႁေၼႃႇ ၽၵ်းၵၢတ်ႇၼၼ်ႉ ၶူမ်မၼ်းႁူႉႁေၼႃႇ ယႃႇပေလိုမ်း ၵူၼ်းလဵင်ႉၽၵ်းလိုမ်း ႁဵတ်းၽၵ်းလိုမ်းပူၺ်ဝႃႈ ၵူၼ်းလဵင်ႉၽလၢင်ႉ ႁႂ်ႈပဵၼ်ၽလၢင်ႉၵႄႇဝႃႈ မီးၼၼ်ႉၵူၺ်း ဢၼ်တီႈၸၢင်ႈဢဝ်မိူဝ်းဢုပ်ႇပႆႁိူၼ်း မိူင်းလႅင်းမႃး ႁူႉလီၶႃႈ ဢႃႈ ႁူႉ ပိူၼ်ႈတႄႉၶႃႈ ၶဝ်ယၢၵ်ႈႁူႉ ၸၢင်ႈၵႅတ်ႇ ၶဝ်ယၢၵ်ႈႁူႉၼႆႉ မွၵ်ႇၵမ်းလဵဝ်ဢႃႈ လဵင်ႉၽၵ်း ၼႆႉၶဝ်ယၢၵ်ႈၽၵ်းၶဝ် ၶဝ်ၵေႃႈလႆႈၵိၼ်ဢိတ်း ၼႆဝႃႈ ၼႆၼၼ်ႉ ပေႃးဢဝ်တြႃးသႂ်ႇၸႂ်ၼႆ ၵေႃႈပဵၼ်ၼၼ် ၼႆဝႃႈ ပေႃးဢဝ်တြႃးသႂ်ႇၸႂ်တႄႉ ပိူၼ်ႈမီးၸေႇတၼႃႇ လဵင်ႉဝႆႉလိုၼ်းၼၼ်ႉ ဝၢၼ်ၵေႃႈၵိၼ်ႁေ ဝၢၼ်ၵေႃႈဝႆႉႁေ ယႃႇပေဢဝ်ၵဵပ်းသမ်ႉ ယႃႇပေဢဝ်ၵဵပ်းဝႃႈ ၼႆဝႃႈ။ ပေႃးႁဝ်းၵႆႉၵဵပ်းၵႆႉဝႃႈ ပေႃးၼႆ ပေႃးၵႂၢမ်းႁဝ်းၼင်ႇၵဝ်ႇ သမ်ႉၶိုၼ်းမိူဝ်းၺႃးၸဝ်ႈတႃႇၼပိူၼ်ႈ ပိူၼ်ႈဢမ်ႇၽိတ်းၸႂ်ဝႃႈ ပိူၼ်ႈဢမ်ႇၶိုၼ်းၸင်းႁဝ်းဝႃႈ ၼၼ်ႉ လိၼ်ႉႁဝ်းဢမ်ႇလီၼၼ်ႉၼႃႇ လိၼ်ႉႁဝ်းဢမ်ႇႁၵ်ႉမၵ်ႉၼႆၵေႃႈ တိုၼ်းမႅၼ်ႈ ဝႆႉၵႃႈၼၼ်ႉ ၼႆဝႃႈ ဢၼ်ၼႆႉ သတိဢဝ်ၽွင်မၼ်းၼေႃႈ။ ၼႆႉပဵၼ်တြႃးႁႂ်ႈမီးၼႂ်းၸႂ် ဝႃႈၼႆ။ ပေႃးတြႃးမီးၼႂ်းၸႂ် ဝႃႈၼႆ ၸိုဝ်ႈပိူၼ်ႈလဵင်ႉၸိုဝ်ႈၵေႃႈယဝ်ႉ တေလႆႈၵိၼ်လီလီ တေလႆႈသုင်လီလီ ပေႃးဢမ်ႇၶႂ်ႈၵိၼ်ၶႂ်ႈသုင်ၵေႃႈ ဝႆႉႁႂ်ႈလီလီ တေဢမ်ႇလႆႈၵဵပ်းသမ်ႉထိုင်ၸိုဝ်ႈပိူၼ်ႈ ဝႃႈၼႆ။ ပဵၼ်ဢၼ်တီႈလီတီႈသုတ်း ဝႃႈၼၼ်ၼႃႇ။ ယဝ်ႉ ၵမ်းၼၼ်ႉ သတိသင်ၼေႃႈ ပဵၼ်ၵူၼ်းၵူဝ်းၵႂၢႆႇ သင်ႇၶႃႇတေႃႇ သင်ႇၶႃႇဢၼ်မီးယူႇမိူဝ်ႈလဵဝ်ၼႆႉၼႆႉ ၼႆဝႃႈၼႆ။ တူႉၽႃႉၼၼ်ႉၵေႃႈ သင်ႇၶႃႇမၼ်းၼႆႉ တၵႃႇပွၵ်ႈမျွၵ်ႈၶဝ်ပႆႇႁူႉပွင်ႇၸႂ်ၶႅမ်ႉၵေႃႈ တူႉၽႃႉၼၼ်ႉ ပိူၼ်ႈႁွင်ႉသင်ႇၶႃႇသမၵ်ႉၵိ ဢၼ်ဝႃႈၼႃႇ။ ဢၼ်ၼၼ်ႉၼႆႉ လႆႈလႆႈသတိဝႃႈၼႃႇ။ တီႈလႆႈသတိမီးၵႃႈလႂ် ၼိုင်ႈဢၶျၢၵ်ႈမႃး ပေႃးႁဝ်းမီးတၢင်းၵိၼ် ႁႂ်ႈလႆႈလႆႈလူႇ သူၼ်ၽၵ်းႁၢၵ်ႈယိူဝ်ႈႁဝ်းၼႆႉၼၼ်ႉၼေႃႈ။ သမ်ႉသွင်ဢၶျၢၵ်ႈမႃး ႁႂ်ႈသူပ်းၵႂၢမ်းႁဝ်းၼၼ်ႉ လႆႈႁႂ်ႈဝႆႉသတိ ယႃႇပေယွင်ႈ ယႃႇပေယွင်ႈမုၼ်ၸဝ်ႈ ယႃႇပေသႄႉမုၼ်ၸဝ်ႈ ၼႆဝႃႈ ၵႂၢမ်းသွင်ၶေႃႈဝႆႉ ယႃႇပေယွင်ႈတႄႉ ယႃႇပေသႄႉၼႃႇ ၼႆၵေႃႈ တီႈလဵဝ်ဝႃႈၼၼ် ပေႃးမေႃဝႃႈ ပႃးၼၼ်ႉၺႃးဢိူဝ်ႈ ပႃးၼႆႉၺႃးဢိူဝ်ႈ ပႃးၼႆႉလီလူဢိူဝ်ႈ ပႃးၼႆႉလီဝႆႈဢိူဝ်ႈ ပႃးၼႆႉလီသႃဢိူဝ်ႈ ပႃးၼႆႉလီလူ ပႃးၼႆႉလီဝႆႈ ပႃးၼႆႉလီသႃ ဢၼ်ၼႆႉၽိတ်းၵမ်းလဵဝ်ယဝ်ႉ ၼႆဝႃႈ ၼႆႉသတိၼေႃႈ။ ပေႃးဢမ်ႇသတိၵႆႉၵႄႇၼႆၼႆႉ ပႃးၼႆႉလီလူ ပႃးၼႆႉလီလူ ပႃးၼႆႉလိူင်ႇ ပႃးၼႆႉလိူင်ႇ ယႃႇပေဝႃႈ။ ႁဝ်းဢမ်ႇၶႂ်ႈလူႇ ယူႇၼႂ်းၸႂ် ယႃႇပေၽႂ် ယႃႇပေပိူၼ်ႈ။ ႁဝ်းၶႂ်ႈလူႇၼႃႇ ၵႂႃႇလူႇႁေ လီလူႇၼႃႇ ယႃႇဝႃႈ ၶႂ်ႈလူႇၵေႃႈလူႇႁေ လူႇၵေႃႈယူႇႁေ ၼႆၵေႃႈ ဢမ်ႇၽိတ်း ၼႆဝႃႈ။ ပေႃးဝႃႈ ပႃးၼၼ်ႉ မၼ်းမျၢတ်ႈၼႃႇ၊ ပေႃးဢမ်ႇမျၢတ်ႈၵေႃႈ ဢမ်ႇလီၸွမ်းမၼ်းလႆႈ၊ ပေႃးဢမ်ႇမျၢတ်ႈၵေႃႈ ဢမ်ႇလီၸွမ်းမၼ်းလႆႈ။ ပေႃးဝႃႈ ႁဝ်းၵႂႃႇၺႃးပႃး မၼ်းမျၢတ်ႈၼႃႇ ႁိုဝ် ႁဝ်းလႆႈၵႂႃႇလူႇၵႂႃႇဝႆႈ၊ ပေႃးဢမ်ႇမျၢတ်ႈ မၼ်းသမ်ႉဢဝ်ႁဝ်းလႆႈၵေႃႈ။ ပေႃးဝႃႈ ပႃးၼၼ်ႉ မၼ်းမိူၵ်ႈ မၼ်းႁၢႆႉၼႃႇ၊ ပေႃးဢမ်ႇၵႂႃႇၸွမ်းမၼ်း ပေႃးဢမ်ႇႁဵတ်းၸွမ်းမၼ်းၵေႃႈ မၼ်းဢဝ်ႁဝ်းၵႂႃႇတၢင်းႁၢႆႉလႆႈၵေႃႈ။ ဢၼ်ၼၼ်ႉၵေႃႈ ယႃႇပေသႄႉမၼ်း ယႃႇပေယွင်ႈမၼ်း။ မိူဝ်ႈလဵဝ် ၶဝ်ဝႃႈ လီၵွင်ႉလီလၢတ်ႈၼေႃႈ၊ ၶဝ်ဝႃႈ ၸဝ်ႈသိၼ်ထမ်းဝုတ်ႉထု မျၢတ်ႈယဝ်ႉ ၶေႃႈၼႆႉၼေႃႈ။ ႁဝ်းသမ်ႉၵႂႃႇယွင်ႈမၼ်းၸဝ်ႈယဝ်ႉ ၵမ်းၼႆႉ ႁဝ်းသမ်ႉဢမ်ႇၵျၢင်ႉၸွမ်း ဢမ်ႇႁဵတ်းၸွမ်း ဢမ်ႇၵမ်ၸွမ်း မၼ်းၸဝ်ႈဢမ်ႇဢဝ်လႆႈ။ ၵႂႃႇလၵ်ႉၵေႃႈ ပိူၼ်ႈမတ်ႉႁဝ်း မၼ်းၸဝ်ႈဢမ်ႇဢဝ်လႆႈ။ ၵႂႃႇၵိၼ်လဝ်ႈၵေႃႈ ႁဝ်းမဝ်း မၼ်းၸဝ်ႈဢမ်ႇသေလႆႈ။ မၢင်ၸိူဝ်းပေႃးဢမ်ႇယူႇ ၵႂႃႇႁႃၸဝ်ႈသိၼ်ထမ်းယၢတ်ႇၼေႃႈ မဝ်းၵေႃႈၼႆ ၵႂႃႇဝႆႈလူင်းမႃးတၢပ်ႇလဝ်ႈလႆႈလႆႈ ႁိုဝ်ၵေႃႈမဝ်းၶိတ်းၵူၼ်ႈၶိတ်းၵႂႃႇၵမ်းလဵဝ်ယဝ်ႉ မၼ်းဢဝ်လႆႈ။ ငဝ် ၵႂႃႇၵူတ်ႉမီးၵၼ်ၵေႃႈ ပိူၼ်ႈမႂ်ႇ မၼ်းၸမ် မၼ်းဝႃႈလူင် ၶႃႈတေဝႃႈ မၼ်းမႃးဝႆႈၵေႃႈ သူယႂ်ႇမႂ်ႇ မၼ်းဝႃႈ ၵႃႈပႄႉၶႆႈပုၵ်ႈၺႃး ၸဝ်ႈမျၢတ်ႈလူင်လႃႈ ၸဝ်ႈပေႃးမျၢတ်ႈမၼ်းၸႂ်ႁိုဝ်ဢွင်ႇ ၵႃႈၼၼ်ႉၵွႆး လီတႄႉမၼ်း ၶဝ်လူဝ်ႇမျၢတ်ႈဢိူဝ်ႈ။ သိၼ်ၼၼ်ႉဝႆႉၵေႃႉလဵဝ်လူင် ၽြႃးၸဝ်ႈပၼ်ႁဝ်းမူတ်းလႄႈ ႁဝ်းဢမ်ႇဢဝ်ႁဝ်းၵႂႃႇၼႃႇ။ ဢၼ်ပိူၼ်ႈမျၢတ်ႈ ပိူၼ်ႈမီးသိၼ်လႄႈ မျၢတ်ႈၵႂႃႇၼႃႇ ပိူၼ်ႈၽႃႇဝၼႃႇ လီၵျၢင်ႉလီၵဝ်လႄႈ ပိူၼ်ႈမျၢတ်ႈၵေႃႈလူင် ႁဝ်းဢမ်ႇၵျၢင်ႉလီသင်လႄႈ။ ၼႆႉၼႃႇ တွင်းဝႃႈသတိၼေႃႈ သင်ႇၶႃႇၼၼ်ႉ ယႃႇပေယွင်ႈ ယႃႇပေသႄႉ ၼႆသွင်ၶေႃႈဝႆႉ။ ဢၼ်ယွင်ႈၵေႃႈ ႁဝ်းဢမ်ႇဢဝ်ႁဝ်းၵႂႃႇတႄႉ ဢၼ်သႄႉၼႆႉၵေႃႈ ၵေႃႈဢဝ်ႁဝ်းပဵၼ်ဢပျၢတ်ႈ ၼႆၵေႃႈယဝ်ႉ။ ၵေႃႈၼႆ သတိၼႃႇ ယွၼ်းသတိၸႃႉ။ ဢေႃႈ ၵမ်းၼႆႉၼႃႇ ပဵၼ်ၵူၼ်း တႃႇၵိၼ်တႃႇလူႇၼေႃႈ။ တႃႇလူႇဢၼ်ၼၼ်ႉၼႆႉ ၸႃႇၵ ၸႃႇၵၼႆႉ ၸႃႇၵ ဝူၺ်ႇဝၵ်ႉၽေးၸွၼ်းႁိုဝ် ပၼ်ၵူၼ်းယွၼ်းၵူၼ်းၽၢၼ်ၼေႃႈ။ ပၼ်ၵူၼ်းယွၼ်းၵူၼ်းၽၢၼ်ၼႆႉ ပေႃးၵူၼ်းၽၢၼ်မႃးယွၼ်းႁဝ်းဝႃႈၼႆ ဢၼ်လူဝ်ႇသတိထႅင်ႈၵမ်းၼႆႉ ၶိူဝ်းၵူၼ်းၽၢၼ်မႃးယွၼ်းႁဝ်း ပိူၼ်ႈမီးႁႂ်ႈပိူၼ်ႈမႃးယွၼ်းႁဝ်းၵႃႈ ပိူၼ်ႈမႃးယွၼ်းႁဝ်းၼႆႉ ဢၼ်လူဝ်ႇသတိၼႃႇ ၼႆႉ ယႃႇၸႂ်ႉၵႂႃႇႁိူၼ်းပိူၼ်ႈဝႃႈ ပေႃးၸႂ်ႉၵႂႃႇႁိူၼ်းပိူၼ်ႈ ၽိတ်းဝႃႈၼၼ်။ ပေႃးဢမ်ႇၸႂ်ႉၵႂႃႇ ဢမ်ႇၽိတ်းဝႃႈ မၼ်းမႃးယွၼ်းႁဝ်း ဢမ်ႇမီးၵေႃႈ ႁဝ်းဢမ်ႇပၼ်ၵေႃႈယဝ်ႉ ႁဝ်းဢမ်ႇမီး မၼ်းသဵင်ႈလႄႈ လူၺ်ႈသဵင်ႈၼေႃႈ ဢမ်ႇသဵင်ႈၵေႃႈယဝ်ႉ ပေႃးမၼ်းႁဝ်းဢမ်ႇၶႂ်ႈပၼ် မၼ်းမီးယဝ်ႉမူႇ။ ပေႃးယဝ်ႉ ၵေႃႈယွၼ်းမၼ်းပုၼ်ႉၼေႃႈ ယႃႇပေဝႃႈဝႃႈၼၼ်။ ပေႃးဝႃႈၼႆ ၽိတ်းၵမ်းလဵဝ်ဢႃႈ။ မၼ်းၵူၼ်းၶႂ်ႈၵိၼ်ၼေႃႈ မၼ်းတေၵႂႃႇႁႃ ႁဝ်းဢမ်ႇၸႂ်ႉၵႂႃႇႁိူၼ်းပိူၼ်ႈ ပေႃးၸႂ်ႉၵႂႃႇတီႈၽိတ်းမီးၵေႃႈလႄႈ ပျႃႇပတၼႆႉ ဢွၵ်ႇမႃးတီႈၼႆႈ ပျႃႇပတၼႆႉ ၸႂ်ၵူတ်ႉ ပေႃးပၼ်ပွၵ်ႈႁႂ်ႈပိူၼ်ႈပၼ်ၸွမ်း တၢင်းတၢႆမၼ်းတေလႆႈသတိယူႇၵေႃႈ ပေႃးမီးသတိဝၼ်းတၢႆၼႆ လူႇသေလၢႆ ၵိၼ်သေလၢႆ ၼိုင်ႈသေလၢႆ။ ပေႃးမီးတၢင်းသတိဝၼ်းတၢႆၼႆ လူႇၵေႃႈသေလၢႆ လူႇၵေႃႈပႆႇၶႂ်ႈလူႇ ၵိၼ်ပႆႇၶႂ်ႈႁတ်းၵိၼ် ၼိုင်ႈပႆႇၶႂ်ႈႁတ်းၼိုင်ႈ ၵႆႉပဵၼ်ၼႃႇ ၵူၼ်းမိူင်းၵုင်းၵႃႈႁဝ်းၼႆႉ မၼ်းပဵၼ်လၢႆမဵဝ်းၼႃႇ သိုဝ်ႉၶူဝ်းဝႆႉ ၼိုင်ႈဢႃႈ ၼိုင်ႈဝႆႉမိူဝ်ႈတၢႆမူတ်း ဝႆႉမိူဝ်ႈတၢႆဝႃႈႁေ ၼိုင်ႈၶူဝ်းပေႃးႁတ်းၼိုင်ႈဢႃႈ။ ဢၼ်ၼႆႉၼႆႉ မဵဝ်းၼႆႉ သုမ်ႇလူဢႃႈ လူၸႂ် ဝႆႉၵူမ်တူဝ်ၵူမ်သိง ဝႆႉမိူဝ်ႈတၢႆဝႃႈ ဝႆႉၵူမ်တူဝ်ၵူမ်သိงဝႃႈ ၵူဝ်လုၵ်ႈလၢၼ်မႆႈၸႂ်မူႇ ၵူဝ်လုၵ်ႈလၢၼ်မႆႈၸႂ် ၵိၼ်ၵေႃႈဢမ်ႇႁတ်းၵိၼ်ဢႃႈ လူႇၵေႃႈဢမ်ႇႁတ်းလူႇ မႃးပွၵ်ႈသိုဝ်ႉၶူဝ်းဝႆႉ သႂ်ႇတိုၵ်းသႂ်ႇၵၢင်ဝႆႉ ပေႃးဢမ်ႇႁတ်းၼိုင်ႈ မၼ်းတၢႆဝႆႉႁေ ၽိူဝ်ႇတၢႆမႃးလူး ၵမ်းၼႆႉ ၽိူဝ်ႇတၢႆမႃးၵမ်းၼႆႉၶွင် ၽိူဝ်ႇမႃးထုၵ်ႇတူၺ်း ဢၼ်ၼႆႉၵေႃႈမီး ဢၼ်ၼႆႉၵေႃႈမီးႁိုဝ် ပေႃးလုၵ်ႈလၢၼ်ႁဝ်းၶႂ်ႈလူႇၵေႃႈလူႇ ဢမ်ႇၶႂ်ႈလူႇၵေႃႈ ၵဝ်ပၼ်မႃး မႃးပၼ်ၵဝ်သဵင်ႈယဝ်ႉ ႁႂ်ႈလုၵ်ႉမႃးၸၼ်ဢဝ်ႁႃႉ ဢမ်ႇၸၢင်ႈၸၼ် ၵဝ်ၽွင်ႈသမ်ႉဝၢင်းဝႆႉ လူႇဝၼ်းၼၼ်ႉ လူႇဝၼ်းႁဵင်လႄႈ လူႇဝၼ်းၼၼ်ႉၼေႃႈ ပေႃးၼႆ ၶႂ်ႈလႆႈၵေႃႈ ၵွႆႈမူတ်းၸူဝ်ႈလႄႈ ၼေႃႈ ဢဝ်မိူဝ်းလူႇ ပေႃးသိုဝ်ႉသၢင်ႈ ပၼ်ၸၢင်ႈတႅမ်ႈသႂ်ႇ ၼႃႈတႄႉ ၶၼ်ဝႆႉပၼ်မုၼ်ၸဝ်ႈမႃးၼုင်ႈထယၢပ်ႇ ထယၢပ်ႇတေႃႇႁဝ်းလႆႈၸွမ်းဢဝ်လႆႈ ယဝ်ႉၼႆ ယဝ်ႉၼႃႇ လီဝူၼ်ႉၶႅၵ်ႉၶႅၵ်ႉႁိုဝ် မိူဝ်ႈႁဝ်းပဵၼ်ၵူၼ်း ႁဝ်းပေႃးဢမ်ႇႁတ်းၼိုင်ႈ ၵူၼ်းမိူဝ်းလူႇလႄႈ သိုဝ်ႉသၢင်ႈဢဝ်လႄႈၼႃႇ မိူဝ်းပၼ်မုၼ်ၸဝ်ႈ မွၵ်ႈႁေသီႇယႃႈပျႃး မၼ်းၼိုင်ႈထယၢပ်ႇ ထယၢပ်ႇ ဢဝ်ၵေႃႈၸဝ်ႈၶိုၼ်း ယဝ်ႉ တၢႆယဝ်ႉလူး ၵမ်ႈၽွင်ႈသမ်ႉၼိုင်ႈပၼ်ၵႂႃႇလႄႈ ယင်းၼႆႉယင်းသုမ်းၵူၺ်း ၸႂ်လၢႆၵူၺ်း ၵွႆးဢဝ်လႄႈ ၸွင်ႇႁဝ်းၵဝ်တေဢဝ် တေႃႇသမ်ႉလုၵ်ႈဝႃႈလႆႈ ပိူၼ်ႈၶႂ်ႈပၼ်ၵေႃႈပိူၼ်ႈပၼ် ၶႂ်ႈပၼ်ပိူၼ်ႈ ယၢင်ႇၵၼ်ၼိုင်ႈ မႃးၸေးၵေႃႈယဝ်ႉလေႃႈ။ ဝႆႉမိူဝ်ႈတၢႆ ဝႆႉမိူဝ်ႈတၢႆ မၼ်းပဵၼ်ၼၼ် ၵႂၢမ်းသတိပဵၼ်။ ငိုၼ်းမႆႈၵူမ်တူဝ်ၵူမ်သိူဝ်ႈ ငိုၼ်းၼႆႉ ၵူၼ်းတၢႆယဝ်ႉ ငိုၼ်းၵူမ်တူဝ်မီး မီးသတိလီလႃႈ။ ငိုၼ်းမီးၼမ်ၵေႃႈ ပိူၼ်ႈလႆႈၵိၼ်ၼမ်ၶႃႈ။ ဢၼ်ၵူၼ်းတၢႆၺႃးသင် ၺႃး ၼႃႈတႄႉၵေႃႈ ပိူၼ်ႈမႃးလူႇသဝ်းၸႂ်ၶၢတ်ႇ ၼမ်ႉယၢၼ်ႇ ထွၵ်ႇသေႃး ထွၵ်ႇသႄႈ ပၢႆသႂ်ႇၼွၼ်းၼမ်ႉလီဝႆႉ ထွၵ်ႇပၼ်ၼိူဝ်လိၼ်ႁိူဝ်ႈၶဝ်ၵိၼ် ၽႂ်ၶႂ်ႈၵိၼ် ၵေႃႈမႃးယင်းၵိၼ် ထွၵ်ႇၵၼ်ၼႂ်းဝၢင်းၵျွင်းမၼ်းၼူၺ်ႇ ၸၢင်ႈၵႅတ်ႇ ၼိုင်ႈသဝိတ်ႉၸိုဝ်ႈၵိုင်ႇၼၼ်ႉ ၼမ်ႉထွၵ်ႇၶဝ်ဢေႃႈၼေႃႈ။ သမ်ႉမႃးတႆႈဢၢၼ်ႇၼႆႉ တႃႇဝႃႈ ထွၵ်ႇၵၼ်ၼႂ်းဝၢင်းၵျွင်းမၼ်းၼႆႉ သမ်ႉဝႃႈ ထွၵ်ႇၵၼ်ၼွၵ်ႈၶူင်မၼ်းၼႆႉ သမ်ႉဝႃႈ ႁိူဝ်ႉ တွင်းသမ်ႉလီလီၵိၼ် ၼေႃႈ။ မိူဝ်ႈပဵၼ်ၵူၼ်း ႁဝ်းၵေႃႈဢမ်ႇႁတ်းၵိၼ်သင်။ လုၵ်ႈလၢၼ်ႁဝ်း တေလႆႈဢုပ်ႇထူၼ်ႈၼေႃႈ။ ဢႃးလူဝ်း ႁႅၼ်းပၼ်ၼႃႈ ပူႇလုင်းႁဝ်း ပႃးသဵင်ႈၵၼ် သဵင်ႈၼေႃႈ ပွၵ်ႈမႃးၵိၼ်လူး။ မိူဝ်ႈပဵၼ်ၵူၼ်းၼႆႉ ၼိူဝ်ႉလႄႈ ၵၢတ်ႇႁႃႈၶၼ် ဢမ်ႇႁတ်းသိုဝ်ႉၵိၼ်ႁိုဝ်။ ဝၢႆးႁဝ်းတၢႆ မၼ်းဝၢင်းတူဝ်လႄႈ ဝူဝ်း ၵိၼ် ၵေႃႈမၼ်းၶီႈဝႆႉလႆႈၵိၼ်မူ။ ငိုၼ်းၽႂ်ငိုၼ်းႁဝ်းႁႃဝႆႉႁိုဝ်၊ သင်ႁဝ်းၵိၼ်လူး သင်ႁဝ်းလူႇတိၵ်းတိၵ်းလူး သင်ႁဝ်းၼိုင်ႈလူး မၼ်းၼႆႉလဝ်ႈၵႃႈႁိုဝ်။ သတိလူး။ မၼ်းၵေႃႈတၢႆမႃး ၵေႃႈဢမ်ႇလႆႈၸၢမ်ႇႁႂ်ႈမဵဝ်းႁႆႈ။ ပေႃးၵဝ်ၵိၼ် ၵဝ်တေၶီႈ၊ ပေႃးၵဝ်ၼိုင်ႈ ၵဝ်တေႁၢင်ႈလီ၊ ပေႃးၵဝ်လူႇ ၸၢတ်ႈၼႆႉ ၸၢတ်ႈတေမႃး ၵဝ်တေၶိုၼ်းလႆႈၸၢမ်ႇ ဝူၼ်ႉဢဝ်လႆႈသၢမ်မဵဝ်း။ ဝႆႉမၼ်းပိူၼ်ႈၵိၼ်မူတ်း ၵိၼ်ၵိၼ်ၸူတ်းၸူတ်း ၼႆမႃး သိုဝ်ႉတွင်ႉမႃး ဢိုၵ်းဢိုၵ်းၶဝ်လႄႈ။ မိူဝ်ႈပဵၼ်ၵူၼ်းၼႆႉ ၼိူဝ်ႉႁႃႈၶၼ် ၼမ်ႁတ်းသိုဝ်ႉၵိၼ်ဝႃႈ။ မိူဝ်ႈတၢႆမႃး ဢဝ်ပိူၼ်ႈမၢင်ဝူဝ်း မၢင်တူဝ် မူမၢင်တူဝ် ပိူၼ်ႈၵိၼ်ၵိၼ်ၶူဝ်ၶူဝ် ႁဝ်းတႃႇႁွမ်ဝႆႉ ၵေႃႈယင်းၶိုၼ်းပေႃးလႆႈၶႆႈပေႃးယွႆႈ ႁဝ်းယင်းမေႃၸၢမ်ႇ ၼႆႁိုဝ် မီးတၢင်းသတိႁေၵမ်းဝႃႈ ႁဝ်းၵူၼ်းတၢႆယဝ်ႉလူး ပိူၼ်ႈလၢၵ်ႈၵႂႃႇၵေႃႈ ႁမ်ႉတူင်ႇၶလႃးယွၼ်ႉမၼ်း၊ ပိူၼ်ႈသႂ်ႇဝေႃး သႂ်ႇဝေႃးၶမ်းႁၢမ်ၵႂႃႇၵေႃႈ ဢမ်ႇလႆႈမိူင်းၽီယွၼ်ႉမၼ်း တၢႆယဝ်ႉလူး။ တၢႆယဝ်ႉ ဢၼ်ႁဝ်းတေလႆႈမိူင်းၽီယွၼ်ႉမၼ်း လူႇတိၵ်းတိၵ်း တၢႆတီႈဢိမ်ႇ ၵိၼ်တိၵ်းတိၵ်း ဢိမ်ႇတွင်ႉပူႇပေႇဝႆႉၵမ်းလဵဝ် ပဵၼ်လီဝႆႉဢႃႈ ၼိုင်ႈၶႅမ်ႉၶႅမ်ႉ ၼေႃႈ။ ႁဝ်းၵိၼ်ၼႂ်ၼႆႉ ၵုမ်ႇၼႂ်ၼႆႉ၊ ႁဝ်းၵိၼ်ဝၼ်းၸူဝ်ႈ ၵုမ်ႇဝၼ်းၸူဝ်ႈ၊ ၵိၼ်ၵၢင်ၶမ်ႈ ၵုမ်ႇၵၢင်ၶမ်ႈ။ ႁဝ်းၼိုင်ႈၵေႃႈ ပေႃးၸူဝ်ႈပႆႇယွၵ်း ၼိုင်ႈတိၵ်း ပဵၼ်ၸၢတ်ႈၼၼ်ႉၵွႆး၊ ယွၵ်းဝႆႉ ပေႃးလူႇႁဝ်းတၢၼ်းလႆႈ ၸၢတ်ႈၼႃႈပၢၼ်လိုၼ်းၶိုၼ်းလႆႈၸၢမ်း။ ဢၼ်ၼႆႉ ပိူၼ်ႈႁွင်ႉၸိူင်ႉၼႆ ၼႆဝႃႈ မီးမရၼႃႇၼုသတိ။ ပေႃးဢမ်ႇသတိတႄႉ ပဵၼ် ဝႆႉမိူဝ်ႈတၢႆတီႈလဵဝ်။ ဢၼ်ၼၼ်ႉ သတိႁင်းၽႂ်ႁင်းမၼ်းၼေႃႈ။ ၶတ်းၵိၼ် ၶတ်းၸႂ်ၵိၼ် ၶတ်းၸႂ်လူႇ ၶတ်းၸႂ်ၼိုင်ႈ ၶတ်းၸႂ်ဝႆႉ လူႇဝႆႉယင်း၊ ႁဝ်းႁဵတ်းၵေႃႈႁဝ်းၼိုင်ႈ ႁဝ်းႁဵတ်းၵေႃႈႁဝ်းၵိၼ် ႁဝ်းႁႃၵေႃႈႁဝ်းလူႇ ႁဵတ်းၼႆၵေႃႈ ပိူၼ်ႈႁွင်ႉဝႅတ်ႉဢွၵ်ႇယူႇၼႆ။ ယဝ်ႉ ၵူၼ်းႁဝ်းၼႆႉ သမ်ႉလူဝ်ႇသတိတူဝ် ၵမ်းၼႆႉ တူဝ်ၼႆႉမိူၼ်ပိူၼ်ႈမူတ်း ပိူၼ်ႈမိူၼ်ႁဝ်းမူတ်း ပေႃးဢမ်ႇသတိလႄႈ သမ်ႉၵႆႉပဵၼ်ဢပျၢတ်ႈၵေႃႈ ဢူဝ်းၵၢတ်ႇပိူၼ်ႈႁၢင်ႈတႄႉ ယင်းပိူၼ်ႈဝႃႈ ပေႃးၵႂႃႇဝၢၼ်ႈပိူၼ်ႈလမ် ၶီႈဝႃႈ ၶႂ်ႈၸမ်ပိူၼ်ႈဝႃႈ ဢလူဝ်း ပေႃးတေဝႃႈ ႁဝ်းလႆႈထူမ်ႇၼမ်ႉလၢႆးဢေႃႈ ႁဝ်းလႆႈဝိတ်ႉၼႃႈဝိတ်ႉတႃ ဢိုတ်းႁူၶူၼ်ၼင်ဢေႃႈ ၶီႈပဵၵ်ႉႁဝ်းတူႇမိူၼ်ၵေႃႉၼၼ်ႉၼႃႇ ဢမ်ႇႁူႉတူဝ်ဢိတ်း ပဵၼ်ၵူၼ်းႁူႉတူဝ် ဢမ်ႇလႆႈၵူဝ်လႃႇ ဢမ်ႇလႆႈၵူဝ်ထူၼ်ႈၸႃႉလႃႇ ၶၢင်ႈၸႃႉၼႆ မႃးၵေႃႈဝႃႈ ၶီႈတႅဝ်းၵႂႃႇမၢင်လီဢိတ်း ဢၢပ်ႇၼမ်ႉလႆၶူင်းလႄႈ သုတ်းတီႈမၼ်းမိုတ်ႈၸိူင်ႉၼၼ် တေႃႈႁဝ်းဢၢပ်ႇၼမ်ႉလႆၶူင်း ႁဝ်းႁႂ်ႈမဵၼ်ႁိုဝ် ဢမ်ႇၵၢၼ်ၵႃႈႁိုဝ် ႁဝ်းလႄႈ ဢလူဝ်း သပ်းပျႃးဝႃႈ ဢၼ်ၼႆႉဢၼ်ၼၼ်ႉ ၵၼ်ႉထူဝ်း ၵၼ်ႉပွတ်ႇ ၵၼ်ႉႁွတ်ႈ ၵၼ်ႉသုၵ်ႈ ၵၼ်ႉသီ ႁဝ်းသုၵ်ႈပွၵ်ႈ ၵုမ်ႇတၢင်းၽီၵေႃႈ မႃးၸႂ်ႉ သုၵ်ႈ ဢဝ်ၶႃႈမႃးဢၢပ်ႇၼမ်ႉ ဢဵၼ်မိူင်းလႅင်းမႃး ပေႃးလႆႈသုၵ်ႈၼႃႈ လႃႈလႃႈမႃး သမ်ႉပေႃးလႆႈဢၢပ်ႇထႅင်ႈဢႃႈ။ သင်ႁၢမ်ႈဢၢပ်ႇလူး သင်လႆႈမဵၼ်ႁေ ၵေႃႉၼၼ်ႉၵေႃႈ ယင်းဢမ်ႇႁူႉ။ ဢဝ်ၵၼ်ၼၼ်ႉၼႆႉ ပိူၼ်ႈဝႃႈ မၼ်းမိူၼ်ၵၼ်မူတ်း တင်းၶီတင်းတူတ်း မီးမိူၼ်ၵၼ်သဵင်ႈ။ ႁဝ်းၵူၼ်းႁူႉတူဝ်လႄႈ မေႃဝႃႈ ႁဝ်းပိူၼ်ႈၵေႃႈယင်း ၵူၼ်းတုင်ၶီႁႅင်ႈ ၶီၼွၵ်ႈႁႅင်ႈၼႂ်းပိူဝ်ႉၼင်ႇ ၼႆႉ ၵူၼ်းၼႆႉ တုင်ၶီၼွၵ်ႈႁႅင်ႈၼႂ်းပိူဝ်ႉ ထၢင်ႇႁၢင်ႈ ၶီဝႃႈ ၶီၼွၵ်ႈႁႅင်ႈၼႂ်းပိူဝ်ႉ ၶူးႁူၶီႁူလႄႈ ၶူးတႃၶီတႃလႄႈ ၶူးလင်ႁဝ်းပဵၼ်ၶီမုၵ်ႈ ပေႃးထုၵ်ႇတင်းသူပ်းပဵၼ်ၶီတိူဝ်ႇ ပေႃးႁိုဝ်ႁႅင်ႈမႃးပဵၼ်ၶီၶႆး ပေႃးလိၼ်ၸပ်းတိၼ်ၶိုၼ်ႈမႃးပဵၼ်ၶီတိၼ် ၶီမူတ်း တင်းၶီတင်းတူတ်းမိူၼ်ၵၼ်သဵင်ႈ။ ပေႃးႁွတ်ႈတီႈပၢတ်ႇၽႃႈဝဵင်းတဵင်ႈလႄႈ တီႈမူတ်းတီႈသႂ်မီးၵေႃႈ မၢင်ပွၵ်ႈလုမ်းမႃးၶူးၼႃႈႁဝ်း ၽၢတ်ႇ ၶီၸၢမ် မၢင်ပွၵ်ႈလုမ်းတူၺ်းလႄႈ မႃးႁူႉမႃးမေႃႁူဝ်ၸႂ်ၵႆၶေႃး ဢိူၵ်းဢိူၵ်း ၶီဢိူၵ်း မၢင်ပွၵ်ႈဢႃႇ ပိၵ်ႉၸပ်းဝႆႉႁိုဝ် ၶီလိုတ်း။ ၵမ်းၼႆႉ ပေႃးဢမ်ႇႁဵတ်းၵၢၼ် ၶီႈၶၢင်ႈ ပေႃးၵႆႉဢုပ်ႇႁိုဝ် ၶီႈလူမ်း ၶီႈလၢႆလၢႆ ပေႃးၵႆႉလၵ်ႉ ၶီႈလၵ်ႉ ယင်းတေႁၢင်ႈလီ ပဵၼ်ၶီႈသဵင်ႈသဵင်ႈ ၶီႈမူတ်းဢႃႈၼႆႉ ပေႃးၵႆႉပႅတ်ႈ ၶီႈပႅတ်ႈ၊ ပေႃးၵႆႉႁႆႈႁိုဝ် ၶီႈႁႆႈယႃႉ၊ ပေႃးၵႆႉၶူဝ် သမ်ႉမႃးၶီႈၶူဝ်၊ ဢီႈသင်လႅမ်ႈၸႂ်ၶီႈ တွင်ႈၸၢင်ႈႁၢင်ႈလီ တီႈလီဢဝ်လီၵိၼ် ပေႃးဢမ်ႇမီး ၶဝ်ၵၼ်ၼႃႇၼႄပိူၼ်ႈ။ ႁဵတ်းၼႆ ၸင်ႇဝႃႈ သတိလႃႈ ၵူၼ်းမိူင်းၶူင်းၵၢင် ၼေႃႈ ၶီႈသဵင်ႈသဵင်ႈ မၼ်းမီးတီႈႁၢင်ႈလီဢိတ်း၊ ႁၢင်ႈလီၼႃႇ မီးတီႈၼင်ၶၢဝ်ဝႆႉ၊ ၼင်ၽိုတ်ႇတဵၼ်းတဵၼ်းဢိတ်းၵူၺ်း။ ပေႃးပၢႆၶဵဝ်မႃးၸိတ်းဢိတ်းၼႆၵေႃႈ မိူၼ်ၵၼ်၊ လိူတ်ႈဢွၵ်ႇလႄႈ မႃးၸိတ်းႁၢင်ႈမိူၼ်ၵၼ်ဢႃႈ။ မီးတီႈမၼ်းၵႆႉၵူတ်ႉၵႆႉထူၼ်ႈ ၼင်ၽိုတ်ႇတဵၼ်းတဵၼ်းဢိတ်းၵူၺ်းၼင်ဢႃႈ။ မီးတီႈႁဝ်းမေႃဝႃႈၼင်ဢႃႈ လမ်ၵေႃႈလမ်ၵေႃႈငၢမ်းမၼ်းၼႆၼေႃႈ။ ႁၢင်ႈလီႁိုဝ်ၼႆ ႁဵတ်းၸိူင်ႉတၵႃႇမၶဝ်မေႃယွင်ႈၼေႃႈ၊ တၵႃႇမၶဝ်မေႃယွင်ႈႁႂ်ႈၼၼ်လူး။ ပွင်လႅတ်း ပေႃးၶဝ်ၸိူၵ်ႈ လွပ်ႈလႅပ်ႈ ၶႂ်ႈလႆႈ ၼႆႁိုဝ်လႃႇ။ ပွင်ငဝ် ပေႃးၶဝ်ၸိူၵ်ႈ သမ်ႉဝႃႈၼႃႇ ဢႃႇယုဢူၼ်ႈ ၶဝ်ၼႆႁိုဝ်လႃႇ။ မီးဢိင်တႄႉလီၼႃႇ ႁဵတ်းၼႆႁိုဝ်လႃႇ။ ပေႃးၶဝ်ၶႂ်ႈလႆႈဢႃႈ ပေႃးၶဝ်ၶႂ်ႈလႆႈ လႅတ်းၼႃႇ လႅတ်းပၼ်လႄႈၵေႃႈ လွပ်ႈလႅပ်ႈႁူဝ် ႁဵတ်းၼႆ မၼ်းလီၸိၵ်းၸွၵ်ႇ ႁဵတ်းၼႆႁိုဝ်လႃႇ။ ၶႂ်ႈလႆႈ ၼႆႁိုဝ်လႃႇ။ ပေႃးၶဝ်ၶႂ်ႈဢဝ်ငဝ်တၼ်းတၼ်း ငိူဝ်ႈတၼ်းတၼ်း ဢူဝ်ႈ မီးဢႃႇယုဢသၢၵ်ႈ ထူဝ်းမႃး ႁဵတ်းၼႆႁိုဝ်လႃႇ။ ၼႃႈဢူၺ်း ထုမ်ႈထုမ်ႈ သူလႃႈသူၸႃ ႁဵတ်းၼႆႁိုဝ်။ ပေႃးၶဝ်ၶႂ်ႈလႆႈဝႆႉ မၼ်းတေလႆႈမေႃၼႄ ဝႃႈၵူၼ်း ၵူၼ်းၼေႃႈ ဢွၼ်ၵၼ်မီးမရၼႃႇၼုသတိလႄႈ ၵိၼ်တိၵ်း လူႇတိၵ်း တၢၼ်းတိၵ်း ၼုင်ႈတိၵ်း တၵႃႇမႅၵ်ႇပွၵ်ႈႁဝ်းၶဝ် ဢဝ်ဝႆႉမိူဝ်ႈၼႆႉမိူဝ်ႈၼၼ်ႉဝႃႈ ဢူဝ်း ၽွမ်ႉပၼ်ႁဝ်းထႅင်ႈ ၼေႃႈ ၵမ်းၼႆႉ တေထွမ်ႇဢပူႇမၼ်းၵႂႃႇၵမ်းၼႆႉ ၵမ်းၼႆႉ ဢွၼ်ၵၼ်တွင်းတႃး ဢလွင်းတၵ်းမႃး ၽႃႉတုၵ်ႉ လိုမ်းလူင်မိူင်းလႃး ၵေႃႈၸဝ်ႈၶမ်းပႃႇရႃႇၼသီႇ တၵ်းလႆႈတေႃႉၶႆႈၼႃႇ မေႃႇၵႃႇလတိ ၼွင်ႉတၢင်းသဵင်ႈ ပီပီၽႂ်ၵေႃႈ ပေႃးတွင်းယဝ်ႉ။ ၵွႆးၵႃႈ တြႃးတီႈႁေႃၶမ်းၼႆႉ တၵႃႇပွၵ်ႈမျွၵ်ႈၶဝ်တင်းသဵင်ႈ ယိၼ်းယဝ်ႉႁိုဝ် ပႆႇယိၼ်းၵေႃႈ ပႆႇႁူႉ ပီပီၼႂ်းၸႂ်ၼေႃႈ ၵူၼ်းႁေႃယဝ်ႉ လႄႈ သမ်ႉၶိုၼ်းႁေႃၺႃး တီႈမိူဝ်ႈပီဢွၼ်ဝၼ်းဝႃး ၶိင်ႇၶၢဝ်လႂ် ဢဝ်ယူႇဢမ်ႇတွင်းၸႅင်ႈ ဢမ်ႇတွင်းလႆႈယူႇ သမ်ႉႁေႃပၺ်ႇၺႃႇထႅင်ႈၵေႃႈယဝ်ႉ။ ၵွပ်ႈပိူဝ်ႈႁေႃမႃးၵေႃႈ မၼ်းၼမ်ယဝ်ႉ ပီပွင် 50 ပီ ပၢႆပၢႆ သၢႆသႅင်တြႃးမႃးႁိုင်ၸိုင် တုင်လူၺ်ႈသုင်သွမ်းသႅမ်ၼေႃႈ တီႈဢၼ်မိူင်းလိုဝ်းၶိုၼ်ႈယၢမ်းၵိၼ်ယူႇဢႃႈ။ မူႇၼိုင်ႈလႄႈမူႇၼိုင်ႈ ၵူႈမၼ်းၽႃႇၵၼ်တႄႉ ၼင်ႇဝႃႈ ၵပ်းသူႇၶုၼ်ဢႄႇၼၢင်းယိၼ်း ဢမ်ႇထႅင်ႈပႆႁႅင်း သေၶျႃႉတွႆႇတြႃး ၸွင်ႇႁဝ်းႁွင်ႇ သႂ်ႇသဵင်ၵႂၢမ်းထမ်း ႁေႃးမႃး ပႆႇပူတ်းပူင် ပႆႇလိုဝ်ႈငၢႆႈငၢႆႈဝႃႈ သႂ်ႇသဵင်ၵႂၢမ်းထမ်း ၵေႃႈၸဝ်ႈငဝ်းႁွင်ႇမဵတ်ႉတႃႇ တႃႇလႆႈဢွၵ်ႇဢၶႆႈ တီႈမိူဝ်ႈပၢၼ်ၵွၼ်ႇဢွၼ် ၽဝ်ႇဝူင်ႈၵႅၼ်ႇၸဝ်ႈ သမ်ႇၽႃႇၸွမ်းၸၢႆး တီႈမိူဝ်ႈၵႅၼ်ႇၸဝ်ႈလူင်ၽႄႈ ထပ်ႈလႄႈပႃႇရမီႇ ပိုၼ်ႉၸေးၵၢင်ႉလႆႈ လၢႆထၢမ်မိူင်းၶုၼ် ယၢမ်းဢၼ်ပဵၼ်ၸိၵ်းပဵၼ်ၼႃႇ ၸွမ်းၼိူဝ်တိူင်းမိူင်းလႃး ၵေႃႈယူႇၼႂ်းၵုၼ်ပူႇတိၵ်း တႄႇမိူဝ်ႈသဵင်ၶုၼ်သၵွင် ဢလွင်းၸဝ်ႈမီးမုၼ်ပိၺ်ႇၺႃႇ ၵႅၼ်ႇၸဝ်ႈလႆႈၸမ်ဝၼ်းမုၼ်မိူင်းပျေႃႇ တေၼမ်မႃးသေၶႃႈ တူၺ်းၼႃႈမိူဝ်းသႂ်ႇတွၼ်းဝုၼ်းယဝ်ႉ။ ၼႄမႃးၶႆႈၶိူဝ်းမိူင်းပႃႇရႃႇၼသီႇႁဵင်ၵႂႃႇ ၵမ်းၼႆႉ ၵမ်းၼႆႉ မိူင်းပႃႇရႃႇၼသီႇ ပီႇၵီႇၼၼ်ႉ ဝၢၼ်ႈၵေႃႈႁိူင်း မိူင်းၵေႃႈၵျႃႉ ၵႃႉၵေႃႈငၢႆႈ ၶၢႆၵေႃႈထူၼ်ႈ ၵူၼ်းၵေႃႈၵိုၼ်း ငိုၼ်းၵေႃႈလိူင်ႇ ၶမ်းၵေႃႈမၢၵ်ႈ ၵူၼ်းယၢၵ်ႈၵူၼ်းၽၢၼ် ပေႃးသူမီး ပျေႃႇၼႃႇ ပျေႃႇၼႃႇဝႃႈ ၼႂ်းသိုင်ႇတိူင်းမိူင်းၶမ်းၼၼ်ႉ ဝၢၼ်ႈႁိူင်းမိူင်းသႂ် ၽႂ်ၵေႃႈၵႃႉငၢႆႈၶၢႆၶၢတ်ႇၼႃႇ လၵ်ႉထၵ်ႉပျမ်ႇမႃႇ တႃႇတူင်ႇ ဢုပ်ႉဝၢၼ်ႈပိူင်မိူင်းၵေႃႈမႃးၼႆႉ ပေႃးဝႃႈလၵ်ႉထၵ်ႉပျမ်ႇမႃႇ ဢုပ်ႉဝၢၼ်ႈပိူင်မိူင်းႁေ ဢူဝ်း ပေႃးၼႆၵေႃႈ ၵတ်းယႂ်ႇၶေႃးသၢမ်သႃႇ ပႃႇရႃႇၼသီႇ တီႈၵီႈ ၵမ်းၼႆႉ ဢလွင်းႁဝ်းၼႆႉ ၸၢတ်ႈၵွၼ်ႇမၼ်းၸဝ်ႈလႆႈထႄႉထၢပ်ႈတႃႇၼၼမ်ၼႃႇ တႃႇၼၼႆႉႁဵတ်းၼမ်ၼႃႇ ပေႃးလႆႈႁဵတ်းတႃႇၼၼႆႉ ၸေႇတၼႃႇၸဝ်ႈၵေႃႈ ၸိုၼ်ႈၸိုၼ်ႈသႂ်သႂ်လႄႈ ၶတ်းၸႂ်လႄႈႁဵတ်း သမ်ႉပေႃးဢမ်ႇလပ်းၼွၼ်းၼႃႇ ၽွမ်ႉဝႃႈ ၵႂႃႇႁႅၼ်းႁိူၼ်းပိူၼ်ႈၵေႃႈ ပူႇၵႄႇပူႇၵၢင်ႉၶဝ် သမ်ႉပေႃးဢမ်ႇလႆႈၸႂ်ႉတဵၵ်းၼမ်ႉဢႃႈ တဵၵ်းတိၵ်းတိၵ်း ႁဵတ်းတိၵ်းတိၵ်း ဢမ်ႇပၢႆႈလေႃႉ ဢမ်ႇပၢႆႈလႄႉ ပေႃးလွင်ႈတႃႇၼၼႆႉ တိုၼ်းႁဵတ်းတႄႉ။ မိူဝ်ႈပၢၼ်မၼ်းၸဝ်ႈ တိုၵ်ႉပဵၼ်ၵူၼ်း ႁဵတ်းၵိၼ်ႁႆႈသႆႉၵိၼ်ၵၢၼ်ၵေႃႈ မၼ်းၸဝ်ႈႁဵတ်းႁႃတႃႇၼၼႆႉ မၼ်းၸဝ်ႈမေႃၼႃႇ။ သီႇလၵေႃႈၸဝ်ႈမီးၼေႃႈ။ သီႇလၵေႃႈၸဝ်ႈမီး တႃႇၼၵေႃႈၸဝ်ႈၵျူဝ်းၵျၢပ်ႈၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ ၸိုင်ဝႃႈၶႂ်ႈႁၢင်ႈလီဝႃႈ တႃႇၼဢမ်ႇၵျူဝ်းၵျႃး ၶႂ်ႈၶျၢမ်းသႃႇ သီႇလဢမ်ႇမီးပႃး။ မၼ်းမိူၼ်ၼင်ႇပၢၼ်ၵူႈပွၵ်ႈ ၵူႈပွၵ်ႈၼႆႉ ပေႃးႁဵတ်းတႃႇၼယဝ်ႉ ပေႃးၼႆတႄႉ ၵမ်းယဝ်ႉ ပိူၼ်ႈတိုၼ်းၸူး ပေႃးဢမ်ႇထိုင်တီႈသႃႇထု မၼ်းငၢႆႈငၢႆႈ ပိူၼ်ႈပေႃးဢမ်ႇပၢႆႈယႃႈၼေႃႈ။ ၵူၼ်းႁဝ်းမိူဝ်ႈလဵဝ်ၼႆႉ ပျေႃႇၼမ်ၼႃႇ ပျေႃႇၼမ် မၼ်းမိူၼ်ၵူႈပွၵ်ႈ ၵုသူဝ်ႇၼၼ်ႉ ပေႃးၶႂ်ႈလႆႈၼမ် တၢင်းပျေႃႇၼၼ်ႉ ၶႂ်ႈလႆႈၼမ်ၼမ်။ ႁဝ်းဝႃႈ ႁႅၼ်းႁူဝ်သိၼ်ၼႃႇ ပူႇတႅင်ႇ ႁႅၼ်းႁူဝ်သိၼ် မီးမိူဝ်ႈၸဝ်ႉဝႃႈ သဵင်ၵွင်သဵင်မွင်း မေႃး ႁႅၼ်းသွမ်းတေႃႇသွမ်းဢူဝ်း ၼိုင်ႈလိုၵ်းၼိုင်ႈၵူၼ်းႁၢႆ ၼိုင်ႈလိုၵ်းၼိုင်ႈၵူၼ်းႁၢႆ။ သင်သင်မႃး ၽိုၼ်ထိုင်တီႈလူႇတီႈတၢၼ်းမႃး ပေႃးမီးၽႂ် ၵၢင်ၼႂ်မႃး ၽႂ်ၵေႃႈၶႂ်ႈၼွၼ်း ၽႂ်ၵေႃႈၶႂ်ႈၼွၼ်း။ တႃႇၼ မိူဝ်ႈပၢၼ်ဢလွင်းၶဝ် ႁဵတ်းၵူႈပွၵ်ႈၼႆႉ ၵႃႈလႆႈလူႇယဝ်ႉ ပိူၼ်ႈၸူး တွင်းဝႃႈမႃးပဵၼ်ၵူၼ်းၼႆႉ မၼ်းႁၢင်ႈလီ မၼ်းလဝ်ႈၼႃႇ။ ဢၼ်ၼႆႉ ၸဝ်ႈတေလူင်းမႃးတႄႇမိူင်းပႃႇရႃႇၼသီႇ ပီႈပႄႇၵီႈဝႃႈ ဢလွင်းၼႆႉ မႅၼ်ႈၵႃႈဝၢၼ်ႈႁိူင်းမိူင်းသႃႇၼႆဢႃႈ မၼ်းၸဝ်ႈၵေႃႈတေလူင်းမႃးတႄႇတႄႉၵမ်းၼႆႉ ၼႂ်းဝၢၼ်ႈၼႂ်းမိူင်းၶဝ်ၼႆႉ ဢလူဝ်း မိူဝ်ႈပီဢလွင်းတေလူင်းမႃးၼႆႉ ၽႂ်ၵေႃႈပျေႃႇၼႃႇ မူၼ်ႈၼႃႇ မီးလွင်ႈၵူဝ်ယၢၼ်သူသေၸိူဝ်ႉသေမဵဝ်း ၽွမ်ႉၵၼ်ၼုင်ႈၶူဝ်းမႂ်ႇ သႂ်ႇၶူဝ်းလီ ဝီႁူဝ်လိူမ်ႈၼႆႉ ပေႃးၵၢင်ဝၼ်းတူၵ်းမႃး တၢၼ်ႇတၢၼ်ႇယႃႇယႃႇ ၵၢင်ဝၼ်းလိူင် ႁႃလၵ်ႉယုမ်ႉၶိူဝ်းမႃးလႄႈတႄႉ တႃႈၼမ်ႉတႃႈၼွင်ၵူၼ်းၼႆႉ မိူၼ်ပွႆးမိူၼ်လၢမ်း မၼ်းလီဢၢမ်းၼႃႇ။ ပေႃးဝၢၼ်ႈၸမ်ပျေႃႇ မိူင်းၸမ်သိူဝ်း ၵူၼ်းမိူဝ်းၵူၼ်းမႃး တႃႈၼမ်ႉၵေႃႈ သမ်ႉပေႃးလႆႈယိုတ်ႈ လီမိုတ်ႈလီၵိုဝ်းၼႃႇ။ ၼမ်ႉယွတ်ႈၸွမ်းၵူၼ်ႈတဝ်ႈၼႆႉ ၵူၼ်းထဝ်ႈလူမ်း ပေႃးပဵင်းႁူဝ်ၼႆႉၼႃႇ ငၢႆႈငၢႆႈႁိုဝ်။ ပေႃးလူမ်းမႃး မၼ်းတွင်ႈပဵင်းဢဝ်ၼႃႇ၊ လူမ်းယင်းပဵင်းဢဝ်။ ၼမ်ႉၼႆႉ ယွတ်ႈဢွၵ်ႇမႃး ၸိၵ်းၸွၵ်း ၸိၵ်းၸွၵ်း ဢၢႆႈၽႃပေႃးၵေႃႈ ၶိုၼ်ႈၶႃႈၼႆလူး။ ငၢႆႈႁိုဝ်၊ ၼမ်ႉယွတ်ႈၸွမ်းၵူၼ်ႈတဝ်ႈၶဝ်ၼႆႉ ယွတ်ႈဢွၵ်ႇမႃး ၸိၵ်းၸွၵ်း ၸိၵ်းၸွၵ်း ၽႃပေႃးၵေႃႈ ၶိုၼ်ႈၶႃႈဝႃႈ။ ၶိုၼ်ႈၵႂႃႇၶိုၼ်ႈမႃး ပဵၼ်ထူဝ်ႇတႅၵ်ႇဝႆႉၵေႃႈ။ ဝၢၼ်ႈႁိူင်းမိူင်းသႂ်ၼႆႉ ငၢႆႈငၢႆႈ မိူင်းပႃႇရႃႇၼသီႇ တေၵႄႈမိူဝ်ႈပီဢၼ်မိူဝ်ႈလွင်းတေလူင်းတႄႇၼႆႉ ဢလူဝ်း မိူင်းၵႆလၢၵ်ႈၶၢင် မိူင်းၼၢင်းလၢၵ်ႈသိၼ်ႈ ဝၢၼ်ႈၵေႃႈဢမ်ႇပဵၼ် မိူင်းၵေႃႈဢမ်ႇပၢင်ႇ ၵူၼ်းၸင်းၵၼ်ၵေႃႈဢမ်ႇမီးတႄႉ ယုမ်ႇငၢႆႈၶူဝ်လီ ဢမ်ႇမီးၵူၼ်းသိုဝ်ႉမၢၵ်ႇၶၢႆတဵၵ်း မီးႁဵတ်းမီးႁွၵ်ႈ မၼ်းၵျႃႉတႄႉ ၽႂ်ၵေႃႈဢမ်ႇလႆႈမႆႈၸႂ်သင်လႄႈ ၵမ်းၼႆႉ ဢလွင်းဢႃႈ တူၺ်းဝႃႈ ဢေႃႈ ထုၵ်ႇလႆႈလူင်းဢႃႈ ထုၵ်ႇလႆႈလူင်းဢႃႈ ဝႃႈၼႆလႄႈ လၢတ်ႈပၼ်မေးမၼ်းၼႃႇၼေႃႈ။ ဝႃႈၵႃႈၼၢင်းၽီပီး ၵူမ်ႈၽွမ်ႉလမ်ယၢဝ်းလူင် ပီႈဢိူၺ်း ပီႈတေသဝ်းသေၵႃႈၼႂ်းၶူင်းတုၵ်ႉၶီႇ ၼႆႉတႄႉ ပႆၸႂ်ႈ ပႆၸႂ်ႈ ပႃႇရမီႇၼၼ်ႉ တီႈတဵမ်ပိင်း ပီႈလူင်းတႄႇပိုၼ်ႉၸႄႈၵၢင် ပႃႇရႃႇၼသီႇ ဢူဝ်း ပႃႇရႃႇၼသီႇဢၢမ်းၼၼ်ႉ ၵွႆးဢႃႈ ၵႃႈၼၢင်းၵဝ်သဝ်းသေ မိူင်းၽီတၼ်းသဝ်း ၵႅၼ်ႇသုတ်းသၢၼ်ယူႇသၢင်ႈၼၢင်းဢိူဝ်ႈ။ ႁဝ်းပီႈတေယူႇမိူင်းၵုင်းသီႇၼႆႉ ပႆႇပဵၼ်ၼၢင်းဢိူဝ်ႈ။ ပႃႇရမီႇၼၼ်ႉ ပဵၼ်သင်ႇၶီႇၼၼ်ႉၸိ ပီႈတႄႉတေလူင်းမိူဝ်းတႄႇပဵၼ်လုၵ်ႈၶုၼ်ႁေႃၶမ်း မိူင်းပႃႇရႃႇၼသီႇ ပႄႇၵီႈၵွၼ်ႇယဝ်ႉၼႃႇဢိူဝ်ႈ ဝႃႈၼႆ။ မေးမႃး ဢေႃႈ ပေႃးပီႈမိူဝ်းၵွၼ်ႇၼွင်ႉပႆ ပေႃးပီႈၵႂႃႇၵွၼ်ႇၼွင်ႉသႃး ပေႃးပီႈမႃးၶႃႈၼွင်ႉၶိုၼ်းၶႂၢပ်ႈ ဢၼ်ၼၼ်ႉၸႂ်ႈႁိုဝ်ၶႃႈ။ ႁဝ်းၶႃႈၵေႃႈ ပီႈမိူဝ်းၵိူတ်ႇပဵၼ်ၵူၼ်း ၼွင်ႉၵေႃႈမိူဝ်းၵိူတ်ႇပဵၼ်ၵူၼ်း ႁဝ်းပေႃးမူၼ်ႈၸွမ်းၵၼ်သေၶႃႈ။ ပီႈမႃးၵိူတ်ႇပဵၼ်ၽီၵေႃႈ ၼွင်ႉၵေႃႈပေႃးပဵၼ်ၽီ ယႃႇၵႃးၼႆသေၸၢတ်ႈ ဢၼ်ၼႆႉ ၶႃႈယွၼ်းမိူဝ်းၸွမ်းၸဝ်ႈ ၸႂ်ႈႁိုဝ်ၶႃႈ။ မိူဝ်းၵေႃႈမိူဝ်းလႄႈၼႃႇ ဝႃႈၼႆလႄႈ လူင်းမႃးတႄႉၼႃႇ။ ဢလွင်းၽြႃးၼႆႉ လူင်းမႃးတူၵ်းၶႃႈၼႃႇ ၵမ်းမႂ်ႇသီႇၸုမ်ႈၸႂ်မိူင်းလူင်ၵမ်းလဵဝ်။ ထိုင်မႃးလိူၵ်ႈလိူၼ်ၶိုၼ်ႈဝႆႉ ၼႂ်းႁွႆၸိင်ႇၸွင်ႇ ၽိူဝ်ႇတွင်ႇပေႃးမိုၵ်းၼႃႇ မိူင်းလိုၵ်ႉယဵၼ်သီႇ မိူဝ်ႈလွင်းတေႃႇၽြႃးၵႅၼ်ႇၸဝ်ႈ တႄႇတင်ႈပႃႇရမီႇ ပုမ်ၸွႆးမွၼ်ၼၢင်းၵၢင်ၽၢင်ၼူၼ်း ၵူၼ်းၼၢင်းၽၢင်ၸွႆး ၼၢင်းတိုၵ်ႉၼွၼ်းၵွႆး ၼၢင်းၼွၼ်းၵွႆးၼိူဝ် ပူႇပလၢင်ႇႁူင်းသႅင်ၼႃႇ။ ၶႃႈႁၼ်လိူၼ်မႃးတူၵ်းဢႃႈ ပူႇမၼ်းၼၢင်းၵေႃႈမႆႈ ဢူဝ်း မိူင်းလႅင်းၸိုၼ်ႈမႃးၼႆၵေႃႈ ပေႃးၵႂႃႇမိူဝ်းလႄႈ ၸဝ်ႈၵူႈမုၼ်ယႂ်ႇ ၸဝ်ႈၵူႈမုၼ်ယႂ်ႇ ၶုၼ်ႁေႃၶမ်းၼႆႉ ဢမ်ႇပဵၼ်ၼႃႇ ၶမ်းၼႆႉၵေႃႈ ၼွၼ်းၽၼ်ႁၼ်လိူၼ်မႃးတူၵ်းဢႃႈ ပူႇမၼ်းၵေႃႈ ၼႆ မၼ်းၼၢင်းၵေႃႈ ႁၢင်ႈၶိူင်ႈႁၢင်ႈၽၢင်မႃး ၶႃႈၸႃႉၸဝ်ႈႁေႃၶမ်းမႆႈ ၸဝ်ႈႁေႃၶမ်းၵေႃႈ ၸူမ်းၸူမ်းသိူဝ်းသိူဝ်း ၼၢင်းၵေႃႈ ၼေႃႈ ၼေႃႈတီႈၶႃႈ ၶႃႈၼွင်ႉႁဝ်းၶဝ် မီးၶေႃႈၵႂၢမ်းလၢတ်ႈၶႃႈ။ ၸဝ်ႈယႂ်ႇပၼ်သုမ်ႉသႆႈမႆႈ ၸဝ်ႈယႂ်ႇပၼ်ဢၼုဢတၢင်ႇ ၶႃႈၶဝ်တေသလၢင်းလွင်ႈတၢင်းၼႆႉၶႃႈၼေႃႈ တႃႇႁူဝ်ၼေႃႈ။ လႆႈလူး ဢႅၵ်ႇၵႃႇမႄႈသီႇဢိူၺ်း ၶႂ်ႈလၢတ်ႈၸိူင်ႉၵေႃႈလၢတ်ႈလႄႈ ၶႂ်ႈလၢတ်ႈၸိူင်ႉလၢတ်ႈလႄႈ ၼေႃႈ ၼေႃႈ ၶမ်ႈဝႃးၶႃႈၼၢင်းၼႆႉ ၽၼ်ၼၼ်ႉတႄႉ သႅၼ်သၢၼ်းမႃးလီမႃးလႃး ၽၼ်လုၵ်ႈၸၼ်တႃႇလိူၼ်လူင်းၶႃႈ။ သမ်ႉတူၵ်းဝၢင်းပုမ်ၸွႆႉ ႁုၼ်ႇတႅမ်ႇသီႇၶႃႈ ၽွင်းၶိုၼ်း ၽၼ်ၼၼ်ႉ လုၵ်ႈလိူင်ၼႆႉ တူၵ်းၶဝ်ႈပုမ်ၶႃႈ မီးၸိူဝ်ႉၶႃႈ ၸွင်ႇပဵၼ်ၶႃႈၼေႃႈ တႃႇႁူႉၼေႃႈ။ ပႅင်ၼႃႇ ပႅင်ဝႆႉ ၼၢင်းၽၼ်ၼၼ်ႉ လိူၼ်တူၵ်းၵေႃႈ ဝၢၼ်ႈမိူင်းတေႁိူင်းႁိူင်း ပိုင်ႈသႂ်ထႅင်ႈဢေႃႈ။ ဝၢၼ်ႈမိူင်းတေၶျၢမ်းၶျႃႇ ယႃႇပေထၢင်ႇၽေးထၢင်ႇၽီသင်လႃႈ။ မီးတၢင်းသီတၢင်းၶူမ်သင် ယူႇလူမ်ၸႂ်လူမ်ၶေႃးလႃႈ သူတေမၢၼ်ႇဢေႃႈ ၼၢင်းဢိူၺ်း။ ယၢမ်းၼၼ်ႉ ၼၢင်းမိူင်းၵိုင် တူဝ်မႃးၸူးၵေႃႈ ၸဝ်ႈၸွမ်မိူင်းယႃႇၸိင်ႇ ၼၢင်းၵေႃႈ ၸူမ်းတႄႉၸူမ်းဝႃႈ ၶိုၼ်းတႅၼ်းၶဝ်ႈႁေႃႁိင်ၵိၼ်သဝ်း ၼၢင်းၵေႃႈ ႁူႉဝႃႈ တေမီးလုၵ်ႈၼႂ်းတွင်ႉမၼ်းၼႆ ၸူမ်းယူႇ။ မိူဝ်ႈယုမ်ႇႁိုင်ၼၢၼ်း ပတ်ႉဢဝ်မၢၼ်ႈပႅတ်ႈတႄႉၵေႃႈမႆႈ ဢေႃႈ ၸဝ်ႈႁေႃၶမ်းမၢၼ်ႈၵေႃႈဝႃႈ ၶဝ်ပဵၼ်မၢၼ်ႈၼႆ မၢၼ်ႈတႄႉဢႃႈ မၢၼ်ႈတႄႉ ဝႃႈၼႆ။ ဢဝ်ၸပ်းတွင်ႉပႃးတူဝ်ပႅတ်ႈဢႃႈမႆႈ ႁိူဝ်ႉ လိူၼ်ယဝ်ႉလိူၼ် လိူၼ်ယဝ်ႉလိူၼ်ၵေႃႈမႆႈၼေႃႈ လိူၼ်ၸပ်းၵၼ်မႃး တီႈၸိူဝ်းမဵဝ်းလိူၼ်မႃး မၼ်းၽၢတ်ႇၵၼ်ၵေႃႈၼႃႇ ပေႃးမၼ်းလပ်းယဝ်ႉသမ်ႉမႂ်ႇ ပေႃးယႂ်ႇမႃး ယႂ်ႇမႃး မႂ်ႇၼမ်မႃး ၼမ်မႃး ယႂ်ႇမႃး ယႂ်ႇမႃး လႅင်းမႃး ထွင်ႇၵုၼ်ၵူၼ်း ပေႃး 15 ၽၼ်းဝႃႈ လိူၼ်မူၼ်း သမ်ႉၼႆလႄႈ သမ်ႉၶိုၼ်းလွင်ႈ မွင်ႈၵွင်ႈၵွင်ႈ ႁၢႆၵႂႃႇ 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 တူဝ်ဢဝ်လပ်း သမ်ႉဝႃႈၸပ်းႁၢႆပႅတ်ႈ ဢဝ်ၶိုၼ်းပေႃႇမႃး မွင်ႈၵႅင်ႈငႅင်ႈ ႁဝ်းယႂ်ႇမႃးထႅင်ႈ ယႂ်ႇမႃးထႅင်ႈ ယႂ်ႇမႃးထႅင်ႈ သမ်ႉတေႃႇလိူၼ်မူၼ်း ၸႂ်ႈလီၼႃႇ ပၼ်ႇပုတ်ႈ ပၼ်ႇပုတ်ႈ လပ်း 10 ပွၵ်ႈ ပေႃးၼႆ မႃးပဵၼ် 10 လိူၼ်ဢဝ်ၼႃႇဝႆႉ တေၵိူတ်ႇယဝ်ႉ တေၵိူတ်ႇယဝ်ႉ ပေႃးလႆႈဝႃႈ ၵႂႃႇႁႃၸိူဝ်ႉၼၢင်းႁၢင်ႈႁေႃၶဝ်မႃး မႄႈယိင်း 500 ဢဝ်မႃးပႂ်ႉလုမ်းလႃး လုၵ်ႈၼၢင်းမိၽျႃးမႁႃႇတေႇဝီႇလူင် ဝႃႈၼႆလႄႈ မႄႈယိင်း 500 ၵေႃႈ လိူၵ်ႈဢဝ်မႃး ၸၢၼ်ႈႁၢင်ႈလီ ပီးၵူမ်ၼင်ထူမ် ပီးၶျေႃးၶေႃးၶၢဝ် ပဵၼ်သၢဝ်ၵွႆးၵွႆး တူဝ်ၵူမ်တိုတ်ႉတွႆႇၼွႆႉ ဢသၢၵ်ႈ 12 တေႃႇ 15 ၼႃႈၵေႃႈပၢင်ႇ တႃၵေႃႈတိုၵ်ႉသႂ် ၽႂ်ၵေႃႈဢီႈလႄႈၵေႃႈ ၶျေႃးၵေႃႈလႄႈၵေႃႈ ဢမ်ႇမီးတီႈပဝ်ႇတီႈမႅင်း ၵႅင်ႈယွမ်ပႅင်ႇသင်တႄႉၵေႃႈ မႃးလိူၵ်ႈမႃးၵွၼ်ႇႁၢင်ႈလီလီၼႆႉ မႃးပႂ်ႉပီးပႂ်ႉဝတ်း မႃးပႂ်ႉဝီးပႂ်ႉဝတ်းၼၼ်ႉၼႃႇ မႃးပႂ်ႉၼမ်ႉၵတ်းဢၢပ်ႇဝႃႈ ၸိူဝ်းၽႃႈပႃးၶူဝ်းၸိူဝ်းၼၼ်ႉၵေႃႈ မဵဝ်းမဵဝ်းၵႂႃႇ။ ပေႃးဝႃႈ ဢၶိင်ႇၼႃႈၵႆႇတေၶၼ်ယဝ်ႉ ဢလွင်းၵေႃႈ လၼ်ႇဢွၵ်ႇထႅတ်ႈတႄႉၵမ်းၼႆႉ ပေႃးဝႃႈ လၼ်ႇဢွၵ်ႇထႅတ်ႈၵေႃႈ ၵႆႇၶၼ်ဢဵတ်းၵလဵၼ်းၼႆၵမ်းလဵဝ်ဢႃႈ ၵိူတ်ႇၼႃႈၵႆႇလီလီ ပေႃးဝႃႈၵိူတ်ႇၵေႃႈ ၵႆႇၶၼ်ၵမ်းလဵဝ်။ ယိင်းၼႃႈယိင်းဝႆႉ ငၢႆးၸၢႆးၼႃႈၵႆႇလူး သတ်ႉထေမႃႇၼႃႇလူး ၵမ်းၼႆႉ မႄႈယိင်း 500 ၼႆႉၵေႃႈ ၶတ်းၸႂ်ၵျူဝ်းၵျႃးမႃး လုမ်းလႃးဢဝ်ဢလွင်းႁဝ်းၵမ်းလဵဝ်။ ဢလွင်းၼႆႉ မၼ်းၸဝ်ႈတိုၼ်းႁၢင်ႈလီ တေမိူဝ်ႈလႂ်ၸႃႉၵိူတ်ႇဢွၵ်ႇမႃး ၼႃႈတႃတိုၼ်းၸိုၼ်ႈသႂ် လိူဝ်သေၼၼ်ႉ ၵႃႈၵိူတ်ႇပႃးႁူၵ်းပႃးႁဵတ်ႇၵေႃႈ ဢမ်ႇၽူမ်ႇၽဵမ်ႇ မီးလိူတ်ႈမီးယၢင် ၵိူတ်ႇပဵၼ်ၵူၼ်းၶူင်းၵၢင် ႁၢင်ႈလီတႄႉတႄႉ မႄႈၶဝ်ၵေႃႈ ဢမ်ႇလႆႈသူမ်ႈသႂ်မႆႈၸႂ် ၵိူတ်ႇၵႂႃႇယဝ်ႉၵေႃႈ ယင်းမူႇ ယင်းပႆႇပေႃးႁူႉလီဝႃႈ ယင်းဝၢင်းပႆႇၵိူတ်ႇၵွၼ်ႇ ဢမ်ႇၸဵပ်း ဢမ်ႇသႅပ်ႇ ဢမ်ႇၸဵပ်း ဢမ်ႇၵႅၼ်ႇ ဢမ်ႇပဵၼ်သႆႈပဵၼ်တပ်းသင်။ ၵိူတ်ႇယဝ်ႉၼႃႇ ႁၢင်ႈတွင်ႉပဝ်ႇႁူဝ် ႁၢင်ႈလၢင်ႉႁႂ်ႈၼၼ်ႉၵွႆး မီးလိူတ်ႈၶိုၼ်ႈ ဢမ်ႇမီးလူမ်းပၼ်ႇ မီးလူမ်းမဝ်း လီယူႇလီသဝ်းႁေ မိူဝ်ႈပႆႇမၼ်း မိူဝ်ႈပႆႇၵိူတ်ႇၵွၼ်ႇ ဢလူဝ်း ၵႄႇၼႃႇၵမ်းၼႆႉ ဢူဝ်း ၵိူတ်ႇဝႃႈ ၵျွင်းၵျေႃႇတၼ်ႇၼႆႉ တၵ်းႁႂ်ႈမီးဝၼ်းသဵၵေႃႉ သွၼ်ႉၵၼ် ႁၢမ်ႈဝႆႉဝႆႉၵွၼ်ႇ။ ၵျေႃႇၼႃႇဝႃႈ ၼႃႈၵိူတ်ႇလုၵ်ႈၼႆႉ မၼ်းမိူၼ်ၼၼ် ၵွႆးၵွႆးၵွၼ်ႇလူးၼေႃႈ။ ၼႆႉ သၼ်ႇထေႇမႃႇလူး သၼ်ႇထေႇၵျႃႉၼႃႇလူး။ ပေႃးၵိူတ်ႇမႃး ၼၢင်းၶဝ်ၵေႃႈ ဢႃးလူဝ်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 း ယႃႉတႄႉၼႃႇ ၼၢင်းၶဝ် 500 ၶႃႈ ပေႃးပုတ်ႈၵၼ် ၽွပ်ႈၽွပ်ႈ ဢုပ်ႇဢူမ်ႇ ၵူႈဝၼ်းၵူႈၶိုၼ်း။ ၵျႃႉဢႃႈ ဢလွင်းႁဝ်းၼႆႉ သမ်ႉမေႃႁႆႈ ၸီႉပိူၼ်ႈ မေႃယုမ်ႉမေႃလွၼ်ႉလွၼ်ႉ ယုမ်ႉယုမ်ႉယၢႆႈယၢႆႈ။ ၸိူင်ႉၼၢင်းၶဝ်ၵေႃႈ ငၢႆႈငၢႆႈၵေႃႈ မႄႈမိူင်းပႆႇလႅင်းလုၵ်ႈမႃးပႂ်ႉ ပေႃးမိူင်းလႅင်းမႃး ဢုမ်ႈဢဝ်မႃး ပေႃးၵၢင်ၶမ်ႈမႃး မႄႈဢဝ်ပၼ်ၵိၼ်ၼူမ်းႁူမ်ႇၼွၼ်းလူၺ်ႈၵၼ်။ မဵဝ်းသူၵွင်းလူး လဵဝ်ယုမ်ႇၼၼ်သႂ်ႇၽႃႉ ၵျႃႉၼႃႇ ယဵဝ်ႈလႃႈၼႆၸွင်ႇယဵဝ်ႈ ၶီႈလႃႈၼႆၸွင်ႇၶီႈ ပေႃးပိူၼ်ႈၸႂ်ႉႁဵတ်း မေႃၼႃႇ ပေႃးၸႂ်ႉၵေႃႈ လူမ်းဢွၵ်ႇၵေႃႈမီးမႃး ပေႃးၸႂ်ႉၵေႃႈယဝ်ႉ ၵိၼ်ပုမ်ပႅင်ႇဢေႇၵေႃႈယဝ်ႉ ၶႂ်ႈၶီႈၶႂ်ႈယဵဝ်ႈၼၼ်ႉၼႃႇ ၵႄႈၼႃႇ မေႃႁွင်ႉ မေႃႁႆႈ ၼၼ်ႉၸိုင် ၸၢမ်ၵၢင်ႇ ၵုသူဝ်ႇပိူၼ်ႈၶၢမ်ႇၵိူတ်ႇပဵၼ်မႃး ၵူၼ်းပွင်တႃႇၼလီ ႁၢင်ႈလီ ၵူၼ်းပွင်သီႇလလီ မီးသုၶၶျၢမ်းသႃႇ ဢီႈတီႈၸေး ၼႃႈဢလွင်းၼႆႉတႄႉ ပေႃးမႄႈယိင်းၶဝ်မႃးယၵ်ႉတူၺ်းၼႆတႄႉ ႁၢင်ႈမႄႈယိင်း ပေႃးၶိုၼ်းဝႃႈ မီးတီႈၼိူဝ်ၼၢင်းၼႃႇၸဝ်ႈ တႃႇၼၼေႃႈ ႁၢင်ႈလီၼႃႇ ပူၼ်ႉတီႈပူၼ်ႉပိူင်ၼေႃႈ ဢႃး လူဝ်း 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 ၵဝ်ႁွပ်ႇမႃးဢုမ်ႈ ၵဝ်ဢုမ်ႈမႃးႁွပ်ႇ ပေႃးဝႃႈလႃႇမႃးယဝ်ႉ ၵမ်းၼႆႉ မၼ်းၸဝ်ႈၶႂ်ႈၼွၼ်းယူႇ ၼႆႉ ဢဝ်ၵႂႃႇတွတ်ႇဝႆႉၼႂ်းဢူႇ ဢူႇၶမ်းၽႅၼ် ဢူႇၶမ်းၽႅၼ်သႂ်ႇဝႆႉ ၼႆလူး ၼႂ်းလိၵ်ႈၼၼ်ႉတႄႉ ၶႂ်ႈဢလွင်းမွႆႈၵေႃႈ ၽွမ်ႉၵၼ်ဢိုၼ်းၼႃႇ ၵမ်းၼႆႉ ၶဝ် ငၢႆႈငၢႆႈ ဢလွင်းတီႈႁိုဝ်ႁႆႈတႄႉ ဢမ်ႇႁႆႈၵေႃႈ ယၵ်ႉတူၺ်းတႃ ၸဝ်ႈလပ်း လပ်းၼၼ်ႉဝႆႉ ပေႃးၸဝ်ႈလပ်းတႃၵေႃႈ လပ်းယဝ်ႉၼၼ်ႉဝႆႉ ပေႃးၸဝ်ႈဢမ်ႇလပ်းၼႆၵေႃႈ မိုၼ်းတႃ သႂ်ႇသိင်ႇႁိင်ၼၼ်ႉဝႆႉ သဵင်တႄႉ ဢမ်ႇတၵ်ႉသဵင်ႁၢင်ႈ ဢမ်ႇႁႆႈမေႃးလူး ၵူၺ်းၵႃႈ ၶဝ်ၼပ်ႉၶၢဝ်းဢဝ် ၶၢဝ်းၼႆႉၶႂ်ႈၵိၼ်ၶဝ်ႈ ၶၢဝ်းၼႆႉၶႂ်ႈၵိၼ်ၼူမ်း ၶၢဝ်းၼႆႉမီးလူမ်းၶႂ်ႈၼွၼ်း ၶၢဝ်းၼႆႉမီးလူမ်းၶႂ်ႈလုၵ်ႉၼႆလႄႈ ၶဝ်ၼပ်ႉၶၢဝ်းႁႂ်ႈလႆႈႁဵတ်းၸွမ်းၸိူင်ႉၼၼ်ၵူၺ်း။ ပေႃးတေဝႃႈ ႁႂ်ႈၶႂ်ႈၵိၼ် ႁႂ်ႈၶႂ်ႈၼွၼ်း ႁႂ်ႈၶႂ်ႈလုၵ်ႉ ႁႂ်ႈၶႂ်ႈယဵဝ်ႈ ႁႂ်ႈၶႂ်ႈယဵဝ်ႈၼႆႉ မီး တိုၼ်းမီးပွၵ်ႈၵမ်းလဵဝ်။ ပေႃးၵွၼ်ႇၽွမ်ႉမႃးယၵ်ႉတူၺ်းတႃ လွင်ႈၵိၼ်ၸႅမ်ႇၸႅမ်ႇၼႆႉၵေႃႈ မႄႈယိင်းၶဝ်ၸၢၼ်ႉယူႇ ၸိူဝ်းႁိမ်းၼၼ်ႉၼႆႉၵေႃႈ ၵမ်ႈၽွင်ႈတိုၵ်ႉသၢႆဢူႇၶမ်းဝႃႈ ၵမ်ႈၽွင်ႈသမ်ႉႁဵတ်းၵႂၢမ်း ၵမ်ႈၽွင်ႈၵေႃႈသမ်ႉတွႆႇတိင်ႇတိင်ႇတွင်းတွင်း ၵမ်ႈၽွင်ႈၵေႃႈသမ်ႉ တူပ်းမိုဝ်း ၵမ်ႈၽွင်ႈၵေႃႈ သမ်ႉဢိုၼ်ဢဝ်ဢလွင်းၼွၼ်းၼႆၼႆႉ သဵင်ၶဝ်ဝႃႈ ၼွၼ်းၼွၼ်း မွၼ်းၸႂ်သႅင်ပႅင်း မွၼ်းၸႂ်သႅင်ပႅင်းၼေႃႈ လုၵ်ႈၶုၼ်ၸဝ်ႈၽုင်းႁႅင်းၵၢမ်ႇယႂ်ႇ တႄႇတႄႇၼႃႈ ၼွၼ်းတႄႇတႄႇၼႃႈ ၼွၼ်းတႄႇတႄႇၼႃႈ ဝႃႈၵႃႈၵႃႇမႃႇထူၼ်ႈ မူၼ်ႈပေႃႈမူၼ်ႈမႄႈ လုၵ်ႈၸႂ်ငႄႈ ၽႂ်ၸဝ်ႈပႆႇယႂ်ႇ တူၺ်းၼႃႈၵၢင်ၸဝ်ႈ ဝူဝ်းငၢႆးယိူင်းလိူၼ်မူၼ်း ၵူၼ်းဢီႈသင်လႄႈ ၸင်ႇပေမႃးလဝ်ႈ ႁဝ်းပီႈၼၢင်းမုင်ႈတူၺ်းၼႆႉ ၸင်ႇပေယိင်ႈႁၵ်ႉၸႂ်ၶေႃး ၼွၼ်းၼႄၼွင်ႉၶမ်းပီႈဢိူၺ်းၸဝ်ႈ ၼွၼ်းၼႄၼွင်ႉၶမ်းပီႈဢိူၺ်းၸဝ်ႈ ပႆႇယႂ်ႇပႆႇထူၼ်ႈႁၢင်ႈလီ ပူၼ်ႉသဵင်ႈတီႈၽႂ်ၼၼ်ႉ ၸိုင်ၸၢင်ႈမႂ်ႇငၢႆး ယိင်းဝူင်းလၢဝ်ၶၢဝ် ယိင်းဝူင်းလိူၼ် ၼွၼ်းလပ်းလပ်းတႃ ၸပ်းၸႂ်ႁေႃ ၼွၼ်းလပ်းလပ်းတႃ ၸပ်းၸႂ်ႁေႃၼေႃႈ ပႆႇမေႃလၢတ်ႈၵႂၢမ်း ပေႃးပဵၼ်လီဢၢမ်းမိူင်းၵွၼ်ႇ ၼူၼ်းထႃးၶၢဝ်ဢႃႇၽွင်တွင်ယွင်ႈ ၵေႃႈလႃႇမီးမိူၼ်လႄႈ ၶုၼ်ၸဝ်ႈၼႆႉ လဝ်ႈတႄႉလဝ်ႈဝႃႈ ယၢၵ်ႈတူၺ်းၼႃႈ ၶုၼ်ၸဝ်ႈ ပေႃးတၼ်းဢႅပ်ႇၸမ် မၼ်းငၢႆႈငၢႆႈၵူၺ်းၼႃႇ။ ၼွၼ်းလႄႈၶမ်းၽၢင်သႂ်ပီႈဢိူၺ်း ၼွၼ်းလႄႈၶမ်းၽၢင်သႂ် ဝႃႈမႃးဢဵဝ်းၼူၼ်း ၵေႃႈလုၵ်ႈၶုၼ်ၵူၼ်းမႁႃႇယႃႇၸိင်ႇဝႃႈ ၼွၼ်းလႄႈၶမ်းပီႈဢိူၺ်းၸဝ်ႈ ႁူမႅဝ်းပူႇလွႆထဝ်ႈ ဝႃႈမႃးငွၵ်ႈ မၼ်းၵႆႉလႄႇသွၵ်ႈ ၼႂ်းဝၢင်းႁေႃႁိင် ၼွၼ်းလႄႈၸၢႆးၼွင်ႉဢိူၺ်းၼွၼ်း ၵဝ်ပီႈဝွၼ်းႁိုဝ်ၼႃႇၸႃႉ ၵဝ်ပီႈဝွၼ်းႁိုဝ်ၸႃႉ ၶမ်းၼွင်ႉၵဝ်မိင်း ၼွၼ်းဢိၵ်ႇတူဝ်ၵိင်ႇ ၼွၼ်းဢိၵ်ႇတူဝ်ၵိင်ႇ တေယဵၼ်မွႆးဢႃႈ ၼွၼ်းၼႂ်းဢူႇၽႅၼ်ႁွႆးလႄႈ ၼွင်ႉၶမ်းပီႈဢိူၺ်း ၵႃႈၼႂ်းဝၢင်းႁေႃႁိင်ႁၢႆၽိူဝ်ႇ ႁဝ်းၵူဝ်မႅဝ်းငဝ်း ငဝ်းႁၢင်ႈယၢဝ်းယူႇႁိူၼ်းၼိူဝ် ၶဝ်ၵႆႉမႃးလႄႇပႅၼ်ၽၢၵ်ႇ ၶဝ်ၵႆႉမႃးလႅၵ်ႈလႅၼ်ႈ ၸွပ်ႇၸႂ်ပႅၼ်တွပ်ႇ ပေႃးဢမ်ႇလပ်းၼႆ ၵူဝ်မႅဝ်းပူႇလွႆထဝ်ႈၶဝ်ၼၼ်ႉ မႃးၵွပ်ႈလႄႈ။ ၼွၼ်းၼႄပီႈ ၼွၼ်းၼႄပီႈ ၼွင်ႉၸၢႆးမိုတ်ႈဢွင်ႇ ၼွင်ႉၸၢႆးမိုတ်ႈဢွင်ႇ မိူဝ်းၼွၼ်းလပ်း ပႂ်ႉပီႈၼၢင်းသူဢူႇႁွႆႈႁွႆႈ ၼွၼ်းၵႃႈၼႂ်းဢူႇၶမ်းသွႆး ၼွင်ႉၸၢႆးဢိူၺ်း ယႃႇပေမိုၼ်းမိုၼ်း လပ်းလီၽေႃႇၽေႃႇ ၵေႃႉၼုမ်ႇသႅင် လုၵ်ႈၸဝ်ႈၼေႃႈ ငွၵ်ႈတူၺ်းမိုၼ်းတၢင်ႇ သႂ်ႇသဵင်ႁဵင် ၼွၼ်းၼႄပီႈ ၼွၼ်းၼႄပီႈ ၵူဝ်မႅဝ်းမႃး ၵမ်ႈၽွင်ႈသမ်ႉ ပေႃးႁွင်ႉႁဵတ်းမႅဝ်း ႁွင်ႉမႅဝ်း ယွင်ႈ ပႃႉ မႃး မႃးဢႃႈ ပေႃးၸွမ်းလပ်းမႅဝ်းမႃးယဝ်ႉ ၼႆႉ ၵေႃႈဝႃႈလႄႈ ၼွၼ်းၼႄပီႈ ၼွၼ်းၼႄပီႈ ယွင်ႈ ၼွၼ်းၼႄ ၼွၼ်းၼႄ သဵင်မႅဝ်းမၼ်းငႅဝ်းငႅဝ်းလႄႈ မၼ်းမႃးၶႅဝ်ၵွႆလိူဝ် မႅဝ်းလုင်းသႅင်ႁိူၼ်းၼိူဝ် မႅဝ်းလုင်းဢႃႇသႅင်ႁိူၼ်းၸၢၼ်း ဢမ်ႇၼေႃႈ မႅဝ်းလုင်းၸၢၼ်းၼႃႇ မႅဝ်းလုင်းသၢမ် သဵင်ၶဝ်မႃးတမ်ႇတိၼ်ၽႃပၼ်း မေႃႈၵေႃႈဝႃႈ ႁေႃၶေႃးလႄႇသႃႇ ၼွၼ်းၼႄ ၼွင်ႉၸၢႆးပီႈဢိူၺ်းၸဝ်ႈ မၼ်းပဵၼ်မႅဝ်းပူႇလွႆထဝ်ႈမၢၼ်ႇယႃႇ တူဝ်ႁၢမ်းလၢႆလၢႆ ၶႃယၢင်ႈတိၼ်တမ်း မၼ်းၵႆႉမႃးလဵၼ်ႈႁေႃၶမ်းတႄႉဢိူဝ်ႈ။ ႁႃႉ လွင်ႈၵူဝ်မႅဝ်း လပ်းယဝ်ႉဢႃႈ လပ်းယဝ်ႉႁဵတ်းၼႆ ႁႃႉ ယႂ်ႇမႃးၼႂ်းၸေႈတိၼ်ၸေႈမိုဝ်းၶဝ်တႄႉဢိူဝ်ႈ။ ၵမ်းၼႆႉ ႁွင်ႉဢဝ်ပႃႇရမီႇ ပုင်ႇၼႃႇသုၶမီႇ ၶဝ်မႃးၵႂၢင်ႈသတႃႇၸိုဝ်ႈပၼ်ၵမ်းၼႆႉ ႁွင်ႉဝႃႈႁိုဝ်လႃႇ ၼႃႈမၼ်းၸဝ်ႈႁၢင်ႈလီၼႃႇလႄႈ ၸွင်ႇႁွင်ႉဝႃႈ ယႃႇၸႃႇတမုၵ်ႉၶ ၸိုဝ်ႈၸဝ်ႈၼႆႉ လႆႈၸိုဝ်ႈမႂ်ႇသႂ်ႇၸိုဝ်ႈလီဢႃႈ ယႃႇၸႃႇတမုၵ်ႉၶဝႃႈ။ ႁႃႉလူး လဝ်ႈၵျႃႉ သုင်မႃး သုင်မႃး ယႂ်ႇမႃး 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 ပေႃးလိူၼ်လပ်းၸပ်းၵၼ်မႃး လႆႈယူႇပီ ပီပၢႆမႃး 2 ၶူပ်ႇ 3 ပီမႃး လႅတ်းၼႃႇ။ 3 ၶူပ်ႇ 3 ပီ 4 ၶူပ်ႇ 4 ပီ 4 ၶူပ်ႇ 5 ပီမႃး မႄႈယိင်းၼႆႉ ၸိူဝ်းၶဝ်ပဵၼ် ၸိူင်ႉမၼ်းၼၢင်းမၼ်း ပႂ်ႉလုမ်းလႃးမၼ်း သမ်ႉပေႃးဝႃႈႁင်းမၼ်းၼႆၼႃႇ မွင်းၸဝ်ႈလဝ်ႈၼႃႇလူးၼေႃႈ။ ၸွင်ႇဝႃႈ ၶိုၵ်ႉၶူင်ၵၢင်ယဝ်ႉ ၶိုၵ်ႉၶူင်ၵၢင်ယဝ်ႉ ဢမႃႇႁၼ်ႇၼႃႇ တေပဵၼ်ၵၼ်လႃးလႃး ၵေႃႈလုၵ်ႈမၢင်သႃႇပႆႇယႂ်ႇ ပေႃးတၢၼ်ႇၵေႃႉၼိုင်ႈၵိူတ်ႇလိူၼ်မႂ်ႇ ၵေႃႉၼိုင်ႈၵိူတ်ႇလိူၼ်လွင်ႈ ၼင်ႇဝႃႈ ဢေႇ ၽႂ်မၼ်းၵႆႉလွႆလူလၢၼ်ႇတိင်ႇယဝ်ႉ ၸွင်ႇဝႃႈ ၶိုၵ်ႉမၼ်းယၢၵ်ႈယဝ်ႉ ဢသၢၵ်ႈပဵင်းၵၼ် ၼႂ်းၼွင်ႉၸၢႆးႁေႃသႅင်ဢိူၺ်း။ ႁဝ်းဝႃႈ ပီၼႃႈပၢၼ်ၼႆႉ မႃးတူၺ်းၵႅၼ်ႇယိၼ်းၼႅင်ႇဢိူဝ်ႈပီႈ။ ၸွင်ႇဝႃႈ ၵၢင်ၸႂ်ပီႈၼၢင်း ယိၼ်းမႆႈၶီႈၼုင်ႈၼေႃႈ ၼမ်ႉတဝ်ႈၵွၼ်ႇပုင်ႁၢပ်ႇ ၼမ်ႉတဝ်ႈလႆႈၵွၼ်ႇပုင်ယၢပ်ႇၼႃႇ။ တေဝႃႈ ပႂ်ႉဢဝ်ၸဝ်ႈၵေႃႈ ပီႈၼၢင်းထဝ်ႈ ၼွင်ႉၸၢင်ႇယႂ်ႇ ပႆႇလႆႈတႄႉၼႃႇ ဝႃႈသေၸႃႉ ႁဝ်းၼႆႉ တူဝ်ဝႃႈပၢႆႈလိုၼ်း။ ဢူဝ်း ယၢပ်ႇယဝ်ႉ ယၢပ်ႇယဝ်ႉ ပီႈၼၢင်းၼႆႉ ထဝ်ႈၵႂႃႇတိၵ်းတိၵ်းယဝ်ႉ တိင်ႇလွႆၵေႃႈ ပဵၼ်လႃႈ ပေႃးလႆႈယဝ်ႉ။ ၼွင်ႉၸၢႆးဢွၼ်ႇၵဝ်ၼႆႉ 5 ပီၵူၺ်းလူး ပီႈၼၢင်းသမ်ႉပေႃးလႆႈပဵၼ်သၢဝ်းယဝ်ႉ။ ဢူဝ်း ၵၢင်ၸႂ်ပီႈၼၢင်းပၢင်ၼီႈ ပီႈၼႆႉ ၶီႈၼုင်ႈၼမ်ႉတႂ်ႈ ဢၼ်ၵွၼ်ႇပုင်မၼ်းၶိုင်ၵၼ်လႄႈ ပီႈ ၼွင်ႉၸၢႆးၼေႃႈ ၼွင်ႉၸၢႆးၼေႃႈၼႆႉ ႁၵ်ႉၼႃႇ ၸၢႆးႁိုဝ်ၼေႃႈ။ ဢသၢၵ်ႈဢလွင်းၸဝ်ႈလႆႈ 6 ၶူပ်ႇ ပိၺ်ႇၺႃႇထႃႇရသၼႆႉ ဢုင်သွၼ်ပၼ် မိူဝ်ႈ 5-6 ၶူပ်ႇၼႆႉ ၵႆႉယဵပ်ႇၵူၼ်ႈယဵပ်ႇၶိုၼ်ႈပၼ်ဢုင် ပဵၼ်ၸဝ်ႈႁေႃၶမ်းလူး မၼ်းၼၼ်ႉပဵၼ်မၢင်သႃႇဢွၼ်ႇ ၵႃႈလႄႈၵႃႈလႃႈ လဵၼ်ႈၸွမ်းၽႂ်မၼ်း သူၵႆႇၵေႃႈမီးယိင်းၸူင်ယႂ်ႇမႃးၼႃႇ ၵႆႇၵေႃႈမီးယိင်းပိူၼ်ႈၸုပ်ႇၼႃႇ လွင်ႈတႄႉ ဢမ်ႇလႆႈဢၢပ်ႇၼမ်ႉ ဝၼ်းဝၼ်းသၢမ်သီႇပွၵ်ႈ မီးယိင်းၵေႃႈ ဢူမ်တႄႉ လႄႇတႄႉ ၸုပ်ႇတႄႉ ၼမ်ႉၵႃႈပႆႇပႃႇပႃႇ ဢႃးလူဝ်း ၵဝ်ၸုပ်ႇမႂ်းၸုပ်ႇ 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 ၼႂ်းၼိူဝ်ႉလႅင်လႅင် ပေႃးၶႂ်ႈၵမ်ၵႂႃႇၼႆႉ မၼ်းၸဝ်ႈလႆႈသမ်ႉပေႃး ဢမ်ႇၵႂႃႇႁဵတ်းၵေႃႉၶဝ်ၼႃႇ မီးယိင်းၼၼ်ႉ ဢေႈ ၸိူင်ႉၶဝ်ၼၢင်းၶဝ် ၸိူင်ႉပီႈၼၢင်းဢွၼ်ႇမၼ်း ၸိူင်ႉၼၼ် ဢၼ်လုမ်းလႃးမၼ်း မၼ်းတိုၼ်းၵၢပ်ႈ ပေႃးၵႂႃႇႁႃၶဝ် ႁဵတ်းၵေႃႉဢုင်လီဢႃႈ။ ပေႃးမႆႈၵေႃႉဢုင် ၶဝ်ႁတ်းမႃးၸမ်လူး။ မႃးယဵပ်ႇၵူၼ်ႈယဵပ်ႇၶိုၼ်ႈပၼ်ဢုင် ႁဵတ်းၼႆ တီႈတႄႉ ဢုင်ၵေႃႈ သွၼ်ပၼ်ပိင်ႇၺႃႇ ပႃႇႁုသုတ်ႉတ ဢၼ်လူတူၺ်း ဢၼ်လူလူ ဢၼ်လူလူလွမ်လူတူၺ်း တၢင်းဝူၺ်ႇၽၢၼ်ႇ ၼမ်ႉၵိုတ်ႉဝူၼ်ႉ ၵူႈပိူင်ပိူင် မၢၵ်ႇတႃပၢႆးၸဵၼ်းၸႃး ပေႃႈၶဝ်ၵေႃႈ ႁေႃးပၼ်ၼႆ လႆႈမူတ်းတႄႉၵေႃႈ လၵ်းလႅမ်ၼႃႇၵဝ်ႇလူးၼႆ။ ပေႃးဢသၢၵ်ႈလုၵ်ႈၸၢႆးလႆႈမႃး 7 ပီၼႆႉ ဢူႈၶဝ် ဢူႈၶဝ် ၶုၼ်ႁေႃၶမ်းၼႆႉ ပေႃးယူႇလီတေတၢႆပႅတ်ႈတႄႉၵမ်းၼႆႉ တေတၢႆပႅတ်ႈ။ ၼၢဝ်ယဝ်ႉ ပေႃးဝႃႈၼၢဝ်ယဝ်ႉ ပေႃးၼႆၵေႃႈ မဵဝ်းယေႃးၵႃႇတၢႆလူး။ ႁႃသြႃႇၶိုၼ်ႈမႃး ပဵၼ်သၢႆပဵၼ်သၢႆၵေႃႈ ဢမ်ႇၶႅၼ်း။ ၵမ်ႈၽွင်ႈၵေႃႈ မႃးပဵၼ်ပဵၼ်ပဵၼ် ၵႄႇၵႄႇၵႄႇ ၵူၼ်းဝၢၼ်ႈပေႃးပွင်ႇၵေႃႈ မႃးဢွင်ႇ ၵေႃႈမႃးထွင်ႇတဵၼ်းဝႃႈ လႅင်ႉတႃႇလၢႆတၢင်း ၵေႃႈမႃးတႆႈဢၢင်ႈၼမ်ႉမၼ်း ဢဝ်ပုင်းဝႃႈၵေႃႈ ဢမ်ႇပဵၼ်ႁိုဝ်။ သြႃႇၶဝ်ၵေႃႈ ပၢတ်ႇၵျၢင်ႉၵေႃႈ ဢဝ်ပုင်းဝႃႈၵၼ်ၼမ်ႉမၼ်း ၵူၼ်းၵမ်းလိုၼ်းၵမ်းလူမ်းဝႃႈ မေႃၽႂ်ႁူႉမၼ်း ပေႃးၵေႃႉၶိုၼ်ႈမႃး ၵမ်းလိုၼ်းၼၼ်ႉမႃးၸူမ် ၵမ်းႁႃၵမ်းမႃးလိုၼ်းၽူး ၵမ်းႁႃၵမ်းမႃးလိုၼ်းတူဝ်း ၵမ်းမႃးလိုၼ်းသုတ်ႇ ၵမ်းမႃးလိုၼ်းလိုဝ်ႈ ၵမ်းမႃးလိုၼ်းမၼ်းယွမ်း တင်းယေႃးၵႃႇလႄႈ တင်းယႃၶဝ်မၼ်း ၸွမ်းၵၼ် ၵမ်ႈၽွင်ႈမႃးၽေႃႇမႆႈပူၼ်ႉ ၵမ်ႈၽွင်ႈမႃးဢဝ်ၵတ်းပူၼ်ႉ ၵမ်ႈၽွင်ႈမႃးဢဝ်မႆႈပူၼ်ႉ ၵမ်ႈၽွင်ႈမႃးဢဝ်ၵတ်းပူၼ်ႉ မႃး သြႃႇၼမ်ၵေႃႈ တေတၢႆယၢမ်းမူတ်းတႄႉ ဢမ်ႇၸႂ်ႈႁိုဝ်ၵေႃႈ မႆႈဢူႈယႃမိူဝ်းယႃ ဢူႈယႃမိူဝ်းယႃ ဢမ်ႇဢၢပ်ႇလႆႈဢႃႈ ဝၼ်းၼၼ်ႉၵေႃႈ မႆႈႁေ ပိူၼ်ႈၵေႃႈ ႁွင်ႉမႃး ၸူႇၸူႇ တုမ်ႉၵၼ်ၵႂႃႇ ဢမၢတ်ႈၽွင်းမိူင်း တီႈလႆႈပႃး ယႃႇႁိယႃႇၶၢမ်ႇၸဝ်ႈ တဵမ်တဵမ်မူတ်းယဝ်ႉၼႃႇ။ ၸဝ်ႈႁေႃၶမ်းၵေႃႈ ၼွၼ်းထူၺ်ႈၸႂ်ပၢင် ပၼ်ၼႆႉ ၵူႈလႆႈပဵၼ်ၽေးလႃႈ။ ၸွင်ႇဝႃႈ ၵူၼ်းၸၢႆးမၢင်ၵေႃႉ မီးယိင်းတႅမ်ႇႁတ်းပေႃႉ သမ်ႉၼႃႇၸႂ်မေႃႈၸႂ်ၵၢၵ်ႇၽၢၵ်ႇၽၼ်း မိုတ်ႈပိုတ်ႈၼႃႈလၢပ်ႈတႄႉ ၼင်ႇဝႃႈပဵၼ်ၽၢၵ်ႇၽၼ်းၸေး ၽၼ်းႁိူၼ်းၽၼ်းယေး ၽၼ်းသိူဝ်ႈၽၼ်းသိူဝ်ႈ ႁၼ်ၵူၼ်ၽၼ်းၵူၼ် ႁၼ်သိၼ်ႈၽၼ်းသိၼ်ႈ ၽၼ်းပေႃးပိၼ်ႇပေႃးပုၵ်း ႁဵတ်းၼႆၵွႆးၵွႆး ၵႅၼ်ႇၵူဝ်ၽေၶႂ်ႈပေႃးၼေႃႈ။ မၢင်ၵေႃႉၽၼ်းမေႃႈ ပေႃးဢမ်ႇၵိုတ်းလႆႈဢဝ်ယဝ်ႉ။ ၸွင်ႇဝႃႈလီၵူဝ် ၵူၼ်းၶူင်းၵၢင်ၼႆႉ ပေႃးပႆႇလႆႈယူႇလူၺ်ႈၵၼ်တႄႉ ထၢင်ႇလီၵူႈၵေႃႉယဝ်ႉ။ ပေႃးလႆႈယူႇလူၺ်ႈၵၼ်မႃးၵေႃႈ ပဵၼ်ၵူၼ်းသီၵွႆးၵွႆးၵေႃႈ မၢင်ၵေႃႉမၼ်းၵႆႉထၢမ် ၸွႆႈလႆႈမီးထၢမ်ယၢင်ႇ ၼႆႉၵေႃႈ ၵူဝ်ၼႃႇၶႃႈ ၵူဝ်ၼႃႇၶႃႈ။ ဢၼ်ဝႃႈ လုၵ်ႈၶႂ်ႈ လုၵ်ႈပႆႇၶႂ်ႈတႄႇၶႂ်ႈတင်ႈ ပႆႇႁူႉလွင်ႈႁူႉၽင်ႇ ၶိုဝ်းလွင်ႈၵွၼ်ႇၸႂ်။ မႃးၵေႃႈ ၵူၼ်းၸၢႆးၼႆႉ မေးဢွၵ်ႇႁိူၼ်းၵႂႃႇဢိတ်းၼိုင်ႈၵေႃႈ မေႃထၢင်ႇ ပႆၵႂႃႇဢိတ်းၼိုင်ႈၵေႃႈ ယင်းၵႅၼ်ႇမေႃငွႆး။ မၢင်ၵေႃႉ မိူဝ်းႁၼ်ၵၼ် ၸွမ်းၵၢတ်ႇဢိၵ်ႇၸွမ်းပွႆးၵေႃႈ ယိူၼ်ႉပေႃးဢမ်ႇလႆႈ တၢပ်ႈၵၼ်ထၢၼ်ႈ ပေႃးႁႂ်ႈလႆႈၵေႃႈမီးယဝ်ႉ။ ဢမေႃၼေႃႇၼႄ ဢမေႃၼႄ မေႃသွၼ်ၵၼ်လႃးလႃး ၵႃႈလႆႈၵႃႈသူၽွၵ်ႇ ၼိုင်ႈမီးၶႅၵ်ႇ ၼိုင်ႈၶႅၼ်းထႃႈ သဵင်ဢွၵ်ႇၵႂၢႆပၼ်။ ပၢၵ်ႇၼႃႈၶႅၵ်ႇ ဢမ်ႇၸႂ်ႈပၢၵ်ႇၼႃႈၶႅၵ်ႇႁူႉ ပၢၵ်ႇတီႈၵူၼ်း ပၢၵ်ႇၼႃႈတီႈၵူၼ်းၸုမ်ႉ ပၢၵ်ႇၼႃႈတီႈၵူၼ်းၸုမ်ႉႁူႉထႅင်ႈယဝ်ႉ ၵႅင်ႇယၢင်ႇလႃႇ ပူၼ်ႉသဵင်ႈတီႈသုတ်းၽွၵ်ႇၼမ်လိူဝ်။ ဢၼ်ၼၼ်ႉၼႆႉ ၼၢင်းယိင်းလီဢၢႆ ၵူၼ်းၼႃႈမိူင်းၵႅၼ်ႇ သုတ်းလိူဝ်လႄႈ ပႆႇၶႂ်ႈတႄႇၶႂ်ႈတင်ႈ မၢင်ၵေႃႉ ၵူၼ်းၸၢႆးပႆႇတၼ်းၼင်ႈ သဵင်လႃႇပူၼ်ႉဢွၵ်ႇဢၼ်တၢင်းပိူၼ်ႈဢဝ်ယဝ်ႉ။ သွင်ဝႃႈလီၵူဝ်မိူင်းၵွၼ်ႇယဝ်ႉ ၵူဝ်သုမ်းႁၢင်ႈၽၢင်ၼူၼ်းၵေႃႈ လုၵ်ႉၵိၼ်ပေႃႈလဝ်ႈလီၵီႈၸႃႇ။ မၢင်ၵေႃႉ ၵူၼ်းၼႃႈၸၢႆး သမ်ႉႁၵ်ႉမေးတႄႉ ႁၵ်ႉဝႃႈ ၵႂႃႇတၢင်းလႂ်ၵေႃႈ ဢမ်ႇလႆႈၵႂႃႇၸွမ်းၵၼ် ၽိတ်းၵၼ် ၵေႃႈလႆႈၵႂႃႇတွင်ႇၸႂ်လီတႄႉၵေႃႈ ၵူဝ်ၼႃႇမိူင်းယဝ်ႉ။ ပေႃးမီးလုၵ်ႈၸွင်ႇလုၵ်ႈ မီးၽၢႆႇၸွင်ႇၽၢႆႇ မီးၵႂႃႇၸွင်ႇၵႂႃႇ ငႃးတႄႉၼေႃႈ သီႇၸႃႇဝၼ်းပၢၼ် ဢၼ်ၼႆႉၵေႃႈ ႁိုဝ်တေပဵၼ်လႃးလႃး ၵႂႃႇႁဵတ်းၵၢၼ်ၵေႃႈ ပွမ်ႉႁူမ်ႈၵၼ်ၵေႃႈ ၽိတ်းၵၼ်ယူႇ ၵူႈမိူဝ်ႈၵူႈမိူဝ်ႈလႄႈ။ သင်ဝႃႈ ၵူႈတူဝ်ယၢဝ်းလႃႇ ၽေးၸေးၸူး ၸဝ်ႈငၢမ်းႁူပိတႃႇ ပေႃးမီးယိင်းသိမ်းမူး သိမ်းပေ သိမ်းမၢတ်ႈ လၢတ်ႈတႃႇသမ်ႇလၵ်ႉ ဢဝ်ၵႂႃႇမေႃလွင်း ဢၼ်ၼႆႉၵေႃႈ ဢမ်ႇၶႂ်ႈလႆႈ ဝႃႈဢမ်ႇၶႂ်ႈလႆႈၶႃႈ ပွၵ်ႈၽႃႉၵႅၼ်ႇၸလၢႆ ထႃႇၽွင်းယၢမ်းလဵဝ် ၵူဝ်ၺႃးၵူၼ်းၸၢႆး ၸလၢႆၸလမ် ႁူႉမေႃၵၢၼ်ႁိူၼ်းၵၢၼ်ၼႃးယေး ပေႃးလႆႈႁဵတ်းၼႃးပႆႁဵတ်းၼႃးမႃး လွင်းၸႃးၵိၼ်လဝ်ႈမဝ်းပႅင်း ဝၼ်းၼႃႈၶိုၼ်းၶိုၼ်း ၶၢႆဢတၢင်းသပႃး ၶဝ်ႈၼႃးၵႅၼ်ႇၶၢႆ ၶိဝ်လႅၵ်ႈယဝ်ႉ ၶဝ်ႈလႅၵ်ႈယဝ်ႉလႄႈၵေႃႈမီးဢေႃႈ။ ၸွင်ႇဝႃႈၵူႈတူဝ်ၺႃးလႃႇ ၽေးၸေးၸူး ၸဝ်ႈငၢမ်းႁူပိတႃႇ ၸွင်ႇဝႃႈဢမ်ႇၶႂ်ႈလႆႈ ဝႃႈဢမ်ႇၶႂ်ႈလႆႈ ၵူႈၺႃးၵူၼ်းၸၢႆး တီႈၼင်ႇဝႃႈ ၶီႈၶႃႈ ၸိုင်လုၵ်ႈယိင်း ပေႉၵူႈတွၼ်းယဝ်ႉ။ ၼႆႉ ပေႃးထၢၼ်ႈဝႃႈ ၸိူင်ႉၼၼ်တႄႉ မႄႈသူၵေႃႈ ဢမ်ႇဢဝ်ၵဝ်ၵေႃႈ ဢမ်ႇၸၢင်ႈလႆႈမႄႈသူမူႇဢႃႈ။ ၵေႃႈယဝ်ႉၵေႃႈ ဢူဝ်ႈ လီၵေႃႈၸူဝ်ႈၸႂ် ဢမ်ႇလီၵေႃႈၸူဝ်ႈၼႂ်ဝႃႈ။ ၸၢင်ႈႁိုဝ် မႂ်းဢဝ်တီႈ ဢဝ်ပႅတ်ႈပႅတ်ႈ ဢိူဝ်ႈ ပႅတ်ႈၵူၼ်းတီႈပွင်ႇလႆႈႁၢမ်ၵေႃႈ ဢမ်ႇၸႂ်ႈလႄႈ။ တီႈပႅတ်ႈၵူၼ်းတၢႆၵေႃႈ ၽိူဝ်ႇသေသေလၢႆလႆႈႁၢမ်ၵႂႃႇ မႂ်းဝႃႈ။ ပႅတ်ႈၵူၼ်းတီႈၼေႃႈ ပႅတ်ႈၵႂႃႇ ၵွႆးတူၺ်း ႁီမႅင်းဝၢင်းတီႈမေႃႈ။ ပေႃးပႅတ်ႈၵေႃႈ တေၵႂႃႇၵွႆးမၼ်းၼေႃႈ ထိုင်ၵူၼ်းတၢႆၵေႃႈ ပေႃးပႅတ်ႈၵေႃႈ ႁဝ်းလႆႈႁၢမ်ပႅတ်ႈ။ ပေႃႈဢိူၺ်း ၶႃႈလုၵ်ႈၶႃႈ ဢမ်ႇၶႂ်ႈလႆႈၶႃႈ ဢမ်ႇၶႂ်ႈလႆႈလၢႆၽူဝ်ၶႃႈဢေႃႈ။ ပေႃးဢဝ်ယဝ်ႉ ႁႂ်ႈမၼ်းမၼ်ႈၸေႇၸေႇၶႃႈဢေႃႈ။ ဢိူဝ်ႈ ၼူၺ်ႇၸႂ်တႄႉ ၶႂ်ႈဝႃႈၼၼ် ၸွင်ႇႁဝ်းသမ်ႉႁၼ်ပိူၼ်ႈႁဵတ်းပိူၼ်ႈယူႇ၊ ၸွင်ႇႁဝ်းသမ်ႉပိူၼ်ႈႁၼ်ပိူၼ်ႈၵႂႃႇပိူၼ်ႈပႆ၊ မၢင်ၵေႃႉယူႇၵႆ မၢင်ၵေႃႉယူႇၸမ်၊ ၸွင်ႇႁဝ်းယူႇၼႂ်းႁိူၼ်းလဵဝ်ၵၼ်ၵေႃႈ ဢမ်ႇၸႂ်ႈၼႃႇ။ ၵူဝ်ပဵၼ်ၼၼ် ၵူဝ်ပဵၼ်ၼႆ ပေႃးဝူၼ်ႉၵႆမၼ်းလႆႈ ယႂ်ႇဝူၼ်ႉယၢဝ်း ဢဝ်ပွတ်းပွတ်း ၶႂ်ႈပွတ်းပွတ်း ၶႂ်ႈမီးမီး ၶႂ်ႈပီးပီး ၶႂ်ႈယွမ်ယွမ် လွမ်လွမ် ပေႃးလီႁၵ်ႉမၢင်တိၵ်းတိၵ်း လီဢေႃႈ ဢဝ်လီပႅတ်ႈ ဢဝ်ႁူႉၼႆဝႆႉမႃး။ ၸႂ်ႈတႄႉၸႂ်ႈၶႃႈဢေႃႈ ပေႃႈဢိူၺ်း။ ဢၼ်ႁဝ်းၶႃႈၵျၢင်ႉၼၢင်းယိင်းတႄႉလီၶႃႈဢေႃႈ။ ဢၼ်ၵူၼ်းၸၢႆးပႅတ်ႈယဝ်ႉၵႂႃႇ ၶိုၼ်းၵျႃႇပႃႇႁင်းၼၢင်းယိင်းဢေႃႈ။ တီႈၵျႃႇပႃႇႁဝ်းမီးဢေႃႈလႃႈ။ ပေႃးမီးလုၵ်ႈမီးလၢင်းဝႆႉၶႃႈလူး သင်ဢိၵ်ႇၶႃႈလႃႇပေႃႈ။ ၵမ်းၼႆႉ လုၵ်ႈသွင်ၸၢႆးသၢမ်မီးမႃး ၵမ်းၼႆႉ ၶွင်လုၵ်ႈၵေႃႉလႂ်ၵေႃႈ ႁဵတ်းယႂ်ႇဢမ်ႇလဵၵ်ႉ တဵၵ်းၵေႃႉလႂ်ၵေႃႈ ႁဵတ်းလႆႈ ၵမ်းႁွႆႈၵမ်းႁွင်ႉ ၵမ်းၵေႃႉလႂ်ၵေႃႈလီပွင်ႉ ၵေႃႉလႂ်ၵေႃႈလီထႃႈ တီႈပေႃႈၶဝ်သမ်ႉသွင်ႇပႅတ်ႈႁဝ်းၶႃႈ ပဵၼ်မႄႈႁၢင်ႈၵၢင်ၵလၢဝ် ၵေႃႉလႂ်ၵေႃႈ ဢမ်ႇယၢပ်ႇၶဝ်ၶႃႈဢေႃႈပေႃႈ။ ဢၼ်လူဝ်ႇၼၼ်ႉ မၼ်းယႂ်ႇမႃးဝႆးၼေႃႈၼၼ်ႉ။ ဢူဝ်ႇၶေႇ ပေႃးလႆႈတိုၵ်ႉတိုၵ်ႉတိၼ် တိုၵ်ႉႁူဝ်တိုၵ်ႉတိၼ်ယႂ်ႇၵေႃႈ ဢမ်ႇၸႂ်ႈ။ ၵူၺ်းမႄႈမႃးၵေႃႈ တုၵ်ႉၶမိူဝ်ႈၶဝ်လဵဝ် ယႂ်ႇမႃး ႁဝ်းလႆႈပျေႃႇယႂ်ႇမႃး။ ဢဝ်ႁႃႉ ပေႃးၼၼ် ၽူဝ်လႆႈဢဝ်ႁႃႉ။ ဢေႃႈ ဢမ်ႇဢဝ်ၵေႃႈဢမ်ႇဝႃႈ ဝႃႈၵႃႈလုၵ်ႈယိင်းတေယၢၼ်ၼႃႈ ၶႂၢင်ႉပေႃႈႁဝ်းႁဵတ်းလႄႈ ႁဵတ်းသဵတ်ႈၸႃႇၶိုၼ်းၶႃႈဢေႃႈ။ ဢိူဝ်ႈ ၽူႈၼႆႉဢိူဝ်ႈၼၼ်ႉ လုၵ်ႈယိင်းတေဢဝ်မွၵ်ႇၼႆႉ သွႆႈႁဵတ်းႁၢင်ႈၵူၼ်းႁဵတ်းဢႃႈ၊ ႁဵတ်းႁၢင်ႈၶႃလုၵ်ႈယိင်းသေ ဢဝ်ပွႆႇလွင်ႈၼမ်ႉ။ ပေႃးဝႃႈ ႁၢင်ႈၶႃလုၵ်ႈယိင်းၼၼ်ႉလႄႈ ၵူၼ်းၵေႃႉလႂ်ၵႂႃႇၵဵပ်းဢဝ်မႃး လၢႆပီလႄႈ ဢမ်ႇႁဵဝ်ႇဢမ်ႇႁႅင်ႈ။ မွၵ်ႇဢၼ်ၶႃႈပိုၼ်ၼၼ်ႉ မၼ်းတိုၼ်းဢမ်ႇႁဵဝ်ႇဢမ်ႇႁႅင်ႈ ဢမ်ႇၼဝ်ႈ ဝႃႈၼႆၸိုင် ၵေႃႉၼၼ်ႉတေပဵၼ်သဵတ်ႈၸႃႇၶႃႈ။ ၼႆတႄႉ ၶႃလုၵ်ႈယိင်း ယွၼ်းၼႃႈၶႂၢင်ႉ တေပွႆႇႁၢင်ႈၽၢင်ၶႃႈၼွင်ႉ ၶႃလုၵ်ႈယိင်းဝႆႉဢေႃႈ။ ဢိူဝ်ႈ လၢႆလၢႆ မႃးၶႂ်ႈႁဵတ်း ဢဝ်မႃးဝႃႈ ၵဝ်တေလႆႈဢမ်ႇသိမ်း ၶႅၼ်းႁႂ်ႈၸိူဝ်းမဵဝ်း ဢဝ်မႃးၶတ်းၸႂ်ၵျူဝ်းၸႃး ႁႂ်ႈလႆႈလုၵ်ႈၶူၺ်ၼၼ်ႉဝႆႉလႃႈ။ ဢိူဝ်ႈ တၢႆႁိုဝ်မေႃႈ လုၵ်ႈၶူၺ်ၵေႃႈ ၵမ်ႇလိူၵ်ႈယွႆႈတူၺ်းၵူၼ်း ဢမ်ႇဝႃႈၵူၼ်းၸမ်ၵူၼ်းၵႆ ဢမ်ႇဝႃႈၵူၼ်းၵေႃႉၼႆႉၵေႃႉၼႃႇ ပေႃးဝႃႈမႂ်းၶႂ်ႈလႆႈၵေႃႈ ယဝ်ႉတီႈမႂ်းၼၼ်ႉယဝ်ႉ။ ဢေႃႈ ပေႃးၼၼ်ၼႆၵေႃႈ လုၵ်ႈယိင်းတေႁဵတ်းႁၢင်ႈမွၵ်ႇၼႆလႄႈ ဢဝ်ပိုၼ်လွင်ႈၼမ်ႉဢေႃႈ။ ဢိူဝ်ႈ ႁဵတ်းဢႃႈ။ ၶႂ်ႈပိုၼ်လႂ်ပိုၼ်လႂ် ႁႂ်ႈလႆႈသင်ႇတေႃႇပိုၼ်ၼမ်ႉမေႃႇယဝ်ႉ ၸဵဝ်းဢဝ်ဢိတ်းၼိုင်ႈ ပေႃးလႆႈပႆ ၵူၼ်းၵဵပ်းလႆႈၼမ်ဢိူဝ်ႈ။ ဢႃႈ ပိုၼ်တႄႉၵႃႈ ပေႃးၵွၼ်ႇမၼ်းတေႃႇမၼ်းၼၢင်းဢေႃႈ ယွၼ်းဢႃႈ ၶႂၢင်ႉပေႃႈၽႃႉၶႃႈမႄႈတေႃႇၵေႃႈလႆႈ ဝႃႈလိူၵ်ႈဢဝ်မွၵ်ႇမႃး မွၵ်ႇၼႆႉ ၸၵႃႉမွၵ်ႇ ဢဝ်မႃးမဵဝ်းလူင် မဵဝ်းၽၢၵ်ႇ မဵဝ်းၵၢၵ်ႇ မဵဝ်းဝႂ် ဢဝ်မႃးမဵဝ်းၵိပ်ႇ မဵဝ်းၵႂၢပ်ႇဢွၼ်ႇႁေ ဢဝ်မႃး ၵမ်းၼႆႉ ၵႃႈပဵၼ်မွၵ်ႇၼူၼ်းၶမ်းၶဝ် မွၵ်ႇၼူၼ်းသႅင် မွၵ်ႇလႅင် မွၵ်ႇၶၢဝ် မွၵ်ႇၶွင်ႇၶဝ် ဢဝ်မႃးမွၵ်ႇၵုမ်ႇမႆ မွၵ်ႇမၢင် မွၵ်ႇၼၢင်းတႃႉ မွၵ်ႇသၢင်ႁႃႉ မွၵ်ႇၼၢင်းၼၢင်းၸႃႉၵႂႃႇ ပဵၼ်မွၵ်ႇသွႆႈလၢႆႈၶဝ် မွၵ်ႇပၢၼ်းၵုမ်းသီး မွၵ်ႇမူးလေးၶဝ် မွၵ်ႇၸၢမ်ႁွမ်ၶဝ် မွၵ်ႇၸၢမ်ငိုၼ်း ၸၢမ်သႅင် ၸၢမ်သႅင်ၶဝ် ၵႃႈပဵၼ်မွၵ်ႇသွႆႈၶဝ် ၸႃႉၵႂႃႇမႃး ႁႂ်ႈၵမ်းၼႆႉမႃးၸူးၵၼ် သွႆႈႁဵတ်းႁၢင်ႈမၼ်းၼၢင်း။ ၸႃႉဢၼ်ပဵၼ်မွၵ်ႇလႅင်လႅင်ႁၢင်ႈလီၼႃႇ ၼၼ်ႉႁဵတ်းသီသူပ်းမၼ်း။ ၸႃႉဢၼ်မွၵ်ႇၶွင်ႇၶွင်ႇႁၢင်ႈလီၼႃႇ ႁဵတ်းၵႅမ်ႈမၼ်း။ ၸႃႉဢၼ်ပဵၼ်မွၵ်ႇဢၼ်ၶၢဝ်လီၼႃႇ ၼၼ်ႉၸွင်ႇႁဵတ်းၼိူဝ်ႉႁဵတ်းတူဝ်မၼ်း။ ဢႃးလူဝ်း လႅဝ်တႄႉ မေႃမိူၼ်မေႃလၢတ်ႈ မိူၼ်မေႃလၢတ်ႈလီလီ မွၵ်ႇဢၼ်သႂ်လီသၢင်ႇလီပၢင်ႇလီ ႁဵတ်းႁူၺ်ႇတႃမၼ်း။ ၶႅမ်ႉတႄႉ 1 ဝၼ်းၼႆႉ သမ်ႉပိုၼ်ဝၼ်းလိူၼ်မူၼ်းဝႆႉ လိူၼ်ႁၢင်မူၼ်းၵေႃႈ ပိုၼ်ပိုၼ် တိုၵ်ႉၼၼ်ႉတိုၵ်ႉၵႄႈ 1 ဝၼ်းၼႆႉ သမ်ႉပိုၼ် 528 ပေႃးမၼ်း ႁဵတ်းႁႂ်ႈပိုၼ်တီႈၼႆႈ ပေႃးလိူၼ်မူၼ်း လိူၼ်မူၼ်းမႃး ပိုၼ် ပေႃးလိူၼ်မူၼ်းမႃး ပိုၼ်တီႈၼၼ်ႈဢေႃႈ ပိုၼ်ၼၼ်ႉလႄႈ လိူၼ် 4 မူၼ်း 6 မူၼ်း 8 မူၼ်း 5 မူၼ်း 9 မူၼ်း 10 မူၼ်း 11 12 မူၼ်း ၵူႈမူၼ်း မိူဝ်ႈလႂ် ပိုၼ်မိူဝ်ႈၼၼ်ႉၼႃႇ ပိူင်ႈႁႂ်ႈပိုၼ်ၵေႃႈ သႃႇထု သႃႇထု ၸူႉၵဝ်ၶႃႈမီးၵႃႈလႂ် ႁႂ်ႈၸႂ်ၸပ်းမွၵ်ႇ မွၵ်ႇၼႆႉ ပေႃးလႂ်ဢွၵ်ႇ သုမ်းသွင်ႇဝႆႉ ယႃႇႁႂ်ႈမၼ်းႁဵဝ်ႇမၼ်းႁႅင်ႈ ပဵၼ်ၽူဝ်ၶႃႈထႅင်ႈၵႂႃႇ မိူဝ်ႈယၢမ်းလဵဝ်။ ၸၢတ်ႈၵွၼ်ႇၵဝ်ၶႃႈၼၼ်ႉ ၽူဝ်ၵဝ်ၶႃႈပဵၼ်ၵေႃႉလႂ် မွၵ်ႇၼႂ်းလႆလမ်းၼမ်ႉၵႄႇသႂ် ပူယႃႇႁႃ ပႃယႃႇၶူပ်း ဢီႈသင်ယႃႇထူပ်းယႃႇတိူဝ်ႉ ၵေႃႈလႆႈမိူဝ်းထိုင်မိုဝ်းၽူဝ်ၵဝ်ၶႃႈ ၵေႃႉဢၼ်ပဵၼ်ၽူဝ်ၶႃႈၸၢတ်ႈၵွၼ်ႇ ယႃႇသွၼ်ႇယႃႇႁူင်ႈယႃႇလႅဝ် မိူဝ်းၼႆႉၵေႃႈလႆႈႁႂ်ႈမိူဝ်းၽႅဝ်သေၵမ်းၶႃႈ။ ပေႃးဝႃႈၼႂ်းမိူင်းၶူင်းၵၢင်ၼႆႉ မီးသေတႃႉၵေႃႈ ပိုၼ်ၶိုၼ်ႈၼၼ်ႉၼႆႉ လူမ်းႁႂ်ႈထွင်ႇၶိုၼ်ႈၾႃႉ ၵွင်ႈၵၢင်ႇၵၢင်ႁၢဝ် ၶူဝ်းမႃးမီးမိူင်းလၵႃးၵေႃႈ ႁႂ်ႈၸူမ်ၵႂႃႇ ၸူမ်ၼမ်ႉၸူမ်သၢႆးၵႂႃႇ ၵမ်းလဵဝ်ၶႃႈ။ ၼၢင်းၵေႃႈ ၵိၼ်ပႃၼႆႉ ဢဝ်ၵိၼ်ၵႂႃႇ ၵိၼ်ပႆတီႈလဵဝ် ပေႃးပိုၼ်တူၵ်းပႃၼႆႉ ၵိၼ်ၵိၼ်ၼႃႇ ၵမ်းလဵဝ်ယဝ်ႉ။ ဢၼ်ပႃဢမ်ႇၸမ်ၼၼ်ႉ ၵွႆးမီးဢၼ်လဵဝ်ၵွႆး လႆလွင်ႈၼမ်ႉၵွႆဢႃႈ။ ပႃၼၼ်ႉၼႆႉ မိူၼ်ဢဝ်မီးၸႂ် ပႃတူဝ်လႂ်ၵေႃႈ ဢမ်ႇႁတ်းၶူပ်း။ ဢႃးလူဝ်း သူပ်းၵေႃႈ ႁၢင်ႈလီ ၵႅမ်ႈၵေႃႈ ပၢင်ႇလီၼႃႇ မိူၼ်ႁၢင်ႈတူဝ်ၸဝ်ႈၵေႃႈ မႆႈလႆလူင်းၵႂႃႇ။ သမ်ႉၶိုၼ်ႈမႃး ၶႆႈတၼ်ႇတ ႁႃႉ ယႃႇၸမုၵ်ႉၶတ ယႃႇၸတမုၵ်ႉၶ ၸဝ်ႈ ႁႃႉ လုၵ်ႈၼၢင်းမႄႈမၢႆႈႁေႃၶမ်း ၸမ်ၼႃႇ လုၵ်ႈၼၢင်းမႄႈမၢႆႈႁေႃၶမ်းၼႆႉၵေႃႈ လဝ်ႈၼႃႇ ဢသၢၵ်ႈၸဝ်ႈၼႅတ်ႈယႂ်ႇၵႂႃႇ ၵမ်းၼႆႉ မၼ်းၵႆႉ 7 ပီ ဢဝ်ၵႂႃႇၵိုတ်းၵၢႆၵမ်းလူး။ ဢူဝ်ႈ သၢင်ႇၸၼ်ႇၼႆႉ တူၵ်းတီႈၵမ်းၼႆႉ တူၵ်းသွၼ်ႉၵၼ်တီႈတီႈ 11 ပွၵ်ႈ မႃးထႅင်ႈၼႆႉၵေႃႈ လႆႈ 18 တူၵ်းထႅင်ႈၵမ်း 19 ဢဝ်ၼေႃႈၼႆႉ ႁႃႉ ဢိူဝ်ႈ လူဝ်ႇ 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 ဢသၢၵ်ႈၸဝ်ႈလႆႈ 19 ဢသၢၵ်ႈၸဝ်ႈလႆႈ 19 ယဝ်ႉ ပျေႃႇၼႃႇ ပျေႃႇၼႃႇ။ မၢင်ပွၵ်ႈၵေႃႈ လဵၼ်ႈပွႆးသူၼ်မွၵ်ႇ၊ မၢင်ပွၵ်ႈၵေႃႈ ဢွၵ်ႇလဵၼ်ႈပွႆးပေႃႈလုင်းပလီႇပေႃး၊ မၢင်ပွၵ်ႈၵေႃႈ လဵၼ်ႈပွႆးႁိူဝ်းသၢင်ႇၽေႃး၊ မၢင်ပွၵ်ႈၵေႃႈ လဵၼ်ႈပွႆးတူဝ်မၼ်းၼိမ်၊ လဵၼ်ႈပွႆးလဵၼ်ႈပၢတ်ႇ လဵၼ်ႈပုၼ်ႇ လဵၼ်ႈပုၼ်ႇလဵၼ်ႈသႅင် လၼ်ႇလွတ်ႈ ၼၢင်းပျေႃႇၼႆႉ မၼ်းလူၺ်ႈၸဝ်ႈ ယႃႇၸမုၵ်ႉၶၼႃႇ၊ ယႃႇၸတမုၵ်ႉၶၼႃႇ ၵျေႃႉသေပိူၼ်ႈၼႃႇၼႃႇ။ ဢိူဝ်ႈ ၵျေႃႉၼႃႇ ႁၢင်ႈၵေႃႈ ၸဝ်ႈႁၢင်ႈလီ ၵၢင်လႂ်ၵေႃႈ မႄႈယၢင်ႈၼၢင်းယိင်းၶဝ် သမ်ႉပေႃးဢမ်ႇပဵၼ်ၵိၼ်ပဵၼ်ယမ်ႉ သမ်ႉပေႃးဢမ်ႇပဵၼ်တဵၵ်းၼမ်ႉၼိုင်ႈၶဝ်ႈႁုင်ၽၵ်း လဝ်ႈၵေႃႈလဝ်ႈၼႃႇ ၵၢင်လႂ်ၵေႃႈ ပဵၼ်တီႈပိူၼ်ႈမႃးသၢၵ်ႈမွၵ်ႇသၢၵ်ႈၽႃး ပႆၵႂႃႇပႆမႃး လဝ်ႈလႂ်ၵေႃႈ ပဵၼ်တီႈႁၵ်ႉပိူၼ်ႈႁူမ်ႈပိူၼ်ႈပႅင်း ၼၢင်းၸဝ်ႈၵေႃႈ သႂ်ႇမိူၼ်ၼင်ႇၼမ်ႉမုၼ်းလႅင်းၼႆႉလႄႈ ဢႃးလူဝ်း ပေႃးဝႃႈႁၢင်ႈတႃႇတၢၼ်ႇတၢၼ်ႇ တိုၼ်းႁပ်ႉယၵ်ႉတူၺ်းၼၢင်းၸဝ်ႈ ပေႃးယၵ်ႉတူၺ်းၼႆ ႁၢင်ႈမီးတိုၼ်းၼႃႇ မီးၼႂ်းၼၢင်းၸဝ်ႈတိၵ်းတိၵ်း ဢူဝ်း ၶဝ်ၵေႃႈဝႃႈ ဢမ်ႇလႆႈယဝ်ႉ ၸွမ်းၸၢင်ႈလႆႈယဝ်ႉ မီးၼႆၵေႃႈ လႆႈၵေႃႈ ႁၢင်ႈမိူၼ်ၸဝ်ႈလူး ႁၢင်ႈမိူၼ်ၸဝ်ႈလူးၼႆတိၵ်း ထိုင်မႃးတႃႇဝၼ်းၼႆႉ ၶဝ်သမ်ႉပၼ်ႇ ပွႆးႁိူဝ်းသၢင်ႇၽေႃးၵမ်းၼႆႉ ပွႆးႁိူဝ်းလမ်းသီႇၵၼ် ၵမ်းၼႆႉ ပဵၼ်ၼႂ်းၼမ်ႉၵဵဝ်ႇ ၼမ်ႉၵဵဝ်ႇပၢင်ႇလၢႆႇၵႂႃႇသင်ၼႆႉ တီႈဢၼ်ၶဝ်ၶေႉၵၼ်ၼႆႉ ႁဵတ်းႁိုဝ်ၼႆ ဢဝ်မၢၵ်ႇႁိၼ်ၼႆႉ ဢဝ်မႆႉ ဢဝ်ၸိူၵ်ႈၼႆႉ မတ်ႉၵပ်းယၢဝ်းယၢဝ်း ႁႂ်ႈပွႆႇတူၵ်းၼမ်ႉၵႂႃႇ။ ၵႆႉသိုဝ်ႉပၢႆၸိူၵ်ႈၼႆႉ မတ်ႉမၢၵ်ႇၼမ်ႉတဝ်ႈႁႅင်ႈၼႆႉ ဢဝ်ၽူးဝႆႉ တႅမ်ႈလိၵ်ႈသႂ်ႇဝႆႉ မူ မႃ ၵႃ ၵႆႇ ဝူဝ်း ၵႂၢႆး ၸၢင်ႉ မႃႉ ငိုၼ်း ၶမ်း ၶီႈယဵဝ်ႈ တႅမ်ႈႁႂ်ႈ ပၢႆးၵၢၼ်တႅမ်ႈႁႂ်ႈ ၼိုင်ႈလုၵ်ႈ ၼိုင်ႈလုၵ်ႈၵူၺ်းၵေႃႈ ၶီႈၼႆႉပဵၼ်လုၵ်ႈ ယဵဝ်ႈၵေႃႈပဵၼ်လုၵ်ႈ မႃ ၵႃ ၵႆႇ ငူး ၸၢင်ႉ မႃႉ ငိုၼ်း ၶမ်း တႅမ်ႈႁႂ်ႈၼိုင်ႈလုၵ်ႈ ၽၢႆႇႁိူဝ်းသၢင်ႇၽေႃး ၽၢႆႇႁိူဝ်းလွင်ႈၼႆႉ လႅၼ်ႈၶဝ်ႈၵႂႃႇ ၵႂႃႇတၼ်းမႃး ဢၼ်လႂ်ၵေႃႈ ၸဝ်ႈၶျႃႉသူႇၼၼ်ႉၼႃႇ ပေႃးတၼ်းလႆႈ ဢၼ်ဝႃႈၵႂႃႇတႅမ်ႈၵႂႃႇ ဝၵ်ႉၺႃးလႆႈၸၢင်ႉၼႆၵေႃႈ ပၼ်ၸၢင်ႉ ဝၵ်ႉၺႃးမူၵေႃႈ လႆႈဢဝ်မူ ဝၵ်ႉၺႃးၵႆႇၵေႃႈ လႆႈၵႆႇ ၶီႇႁိုဝ်လႅၼ်ႈၶဝ်ႈၵႂႃႇဢဝ်ၼႃႇ။ ဝၵ်ႉၺႃးၶီႈလႆႈႁၢပ်ႇၶီႈမိူဝ်း ဢမ်ႇလႆႈဝႆႉ။ ၺႃးယဵဝ်ႈၵေႃႈ လႆႈယၢပ်ႇႁၢပ်ႇယဵဝ်ႈမိူဝ်း ၸိူင်ႉၼႆၼႃႇ။ လႆႈႁၢင်ႈၵေႃႈ တေလႆႈဢဝ်ၼႃႇ၊ ပေႃးၺႃးငိုၼ်း တေလႆႈငိုၼ်းၼၼ်ႉၼႃႇ၊ ၺႃးၶမ်း တေလႆႈၶမ်းၼၼ်ႉၼႃႇ၊ ၺႃးၵေႃႈ တေလႆႈဢဝ်ၼၼ်ႉၼႃႇ။ ပိူၼ်ႈမၢၵ်ႇၼၼ်ႉ တေလႆႈၽူႈ ၵၢင်လၢႆး မၼ်းၼၢင်းတေႃႇလႃႇလၢႆယူႇ။ ဢဝ်ပိူၼ်ႈမတ်ႉ မၢၵ်ႇႁိၼ် တွတ်ႇတူၵ်း တွတ်ႇတူၵ်းလႄႈ ဢဝ်မတ်ႉၼၢင်းတေႃႇ ၽူႈလႆႈတႅမ်ႈသႂ်ႇလႅဝ်းၼႆႉ ၵဝ်ၽၢႆႇလႅၼ်ႈၶဝ်ႈမိူဝ်း ၽၢႆႇလႅၼ်ႈၶဝ်ႈ ဢႃးလူဝ်း ၼႆ ၵူႈၸိူဝ်ႉၵူႈမဵဝ်း မၼ်းၸၢင်ႈဝႃႈ ပေႃးၵႂႃႇလႆႈဢၼ်လႆႈလွင်ႈလႆႈတၢင်း ၶုၼ်ၵၼ်လႆႈပႅတ်ႈ ဢႃးလူဝ်း တူပ်းတိၼ်တူပ်းမိုဝ်း ၸေႃႈၼၢင်းၵေႃႈ ပေႃးၵႂႃႇလႆႈၶမ်းၼႆၵေႃႈ လႆႈၶမ်းမိူဝ်းတႄႉ လႆႈၵွၼ်ႈတၢၼ်ႇမၼ်းၼမ်ႉတဝ်ႈၼၼ်ႉၼႃႇ။ ဝႃႈၶမ်းၵေႃႈ မၼ်းၼမ်ႉတဝ်ႈလဵၵ်ႉၵေႃႈလႆႈလဵၵ်ႉ မၼ်းၼမ်ႉတဝ်ႈယႂ်ႇလႆႈယႂ်ႇၼၼ်ႉၼႃႇ၊ ပေႃးလႆႈငိုၼ်းလႆႈၵွင် မၼ်းၼမ်ႉတဝ်ႈၼၼ်ႉၼႃႇ။ ပေႃးၵႆႉၸၢင်ႈမႃးတႄႉၵေႃႈ မၼ်းၸၢင်ႈဝႃႈၼၼ် မၼ်းတူဝ်ယႂ်ႇလႄႈၼၼ်ႉတႄႉ ၸဝ်ႈတၢၼ်ႇၼမ်ႉတဝ်ႈၵေႃႈ ဢမ်ႇၸႂ်ႈယူႇၼႃႇ။ လၢင်းၵမ်မဵဝ်းမၼ်းၵေႃႈ လႆႈၶူဝ်းၵေႃႈဝႃႈ ၶူဝ်းၵူဝ်ၼႃႇ သိူဝ်ၼႆႉၵေႃႈ ၼမ်လူး ႁိူဝ်းသၢဝ်းၽွၼ်း လၢႆပၢၵ်ႇလူးၼေႃႈ။ လမ်းၵၼ် လမ်းၵၼ် ႁဵတ်းၼၼ် ၵမ်းၼႆႉ ထိုင်မႃးတႃႇလိူၼ်မူၼ်းပွၵ်ႈၼိုင်ႈ ၵမ်းၼႆႉ ၶဝ်ၸဝ်ႈၵေႃႈလမ်းၵၼ် ဢလွင်းၼႆႉ ၵႂႃႇတူၺ်းၶဝ်ဢေႃႈ ၵေႃႈ မၼ်းၸဝ်ႈတႄႉ ဢမ်ႇလမ်းၽႂ်ၼႃႇ၊ မၼ်းၸဝ်ႈၵူၺ်းၵူၼ်းၶျၢင်ႈ ႁႂ်ႈၵူၼ်းယူႇ ႁႂ်ႈၵူၼ်းပၼ်ၼၼ်ႉၼႃႇ၊ ႁႂ်ႈၵူၼ်းပျေႃႇၵၼ်ၼၼ်ႉၼႃႇ။ ၵမ်းၼႆႉ မၼ်းၸဝ်ႈၵေႃႈ ၼႆႉ မၼ်းတမ်းၼႃႇ သူၸိၼ်ႉသၼ်ႇ သၼ်ႇၸိၼ်ႉသူၼ် သူၸိၼ်ႉသၼ်ႇ ၵူၼ်းပဵၼ်ႁူဝ်ႁူဝ်ပဵၼ်ၵူၼ်းၼႃႇၼေႃႈ။ ၼၼ်ႉလႄႈ ပေႃးယုမ်ႇယွၼ်ႈ ပၼ်ႇဝႃႈပၼ်ႇၶိုၼ်း ပၼ်ႇဢဝ်ပၼ်ႇၶိုၼ်း ၼၼ်ႉလႄႈ ပေႃးဢမ်ႇလႆႈလႆႈယဝ်ႉၼႃႇ။ ၵမ်းၼႆႉၼႃႇ ပေႃးယုမ်ႇပဵၼ် ႁၼ်ၼမ် ပေႃးယုမ်ႇပဵၼ်ႁၢတ်ႇ ပဵၼ်ႁၢတ်ႇဝႆႉၼႃႇၼႆၼႆႉ။ ၵဝ်ၸလၢတ်ႇၵႂႃႇမိူဝ်း ၸလၢတ်ႇမႃး ၵဝ်ၸလၢတ်ႇၵႂႃႇမိူဝ်း ၸလၢတ်ႇမႃး ၸိုဝ်ႈႁိုဝ်သၢမ်ၵေႃႉ မိူဝ်ႈႁိုဝ်လႅဝ်းဢႃႈ ၼေႃႈ ႁၢဝ်ႈ ႁိဝ်ႈႁိဝ်ႈႁူဝ်ႈႁူဝ်ႈႁႃႈၼႆ။ ၵမ်းၼႆႉ ႁိုဝ်ၵွၼ်ႇမူ ဢလွင်းၼႆႉ ဢဝ်ၸလၢတ်ႇႁိုဝ်ၵွၼ်ႇမူ ၵမ်းၼႆႉ ဢၼ်ပဵၼ်ႁၢင်ႈၼႃး မႃးပႃႉႁိုဝ် ၵမ်းၼႆႉ မႃးပႃႉႁိုဝ် ဢလွင်းၼႆႉ ပဵၼ်လူဝ်ႇႁၼ် လူဝ်ႇႁၼ် ၸၼ်ဢဝ်မႃးတူၺ်း ၵမ်းၼႆႉ တပဵင်းၵေႃႉၵေႃႈ တၢင်းႁၼ်မႃးယၵ်ႉတူၺ်းၼႆႉ ၼႆႉ ပေႃးၼၼ်ၵေႃႈ မူႇႁူဝ်ၸႂ်ၸဝ်ႈၼႆႉ ၽိုတ်ႉ လဵဝ်လဵဝ်ၼႃႇ ၼႆဝႃႈ လုၵ်ႉတၢင်းလႂ်မႃးၼႆႉ ႁၵ်ႉမွၵ်ႇၼႆႉ လုၵ်ႉတၢင်းလႂ်မႃးၼႆႉ သင်ဝႃႈပဵၼ်ၼမ်ႉလႆလီလီတႄႉ မၼ်းလုၵ်ႉတၢင်းၼိူဝ်လူင်းၵေႃႈႁူႉၼႆ လုၵ်ႉတၢင်းတႂ်ႈၶိုၼ်ႈၵေႃႈႁူႉၼႆ လုၵ်ႉမႃးတၢင်းလႂ်ၵေႃႈႁူႉၼႆ ၼမ်ႉမၼ်းယွပ်ႇယွၼ်ႇၼႃႇလူး ပၼ်ႇတၢင်းလႂ်မႃးၵေႃႈႁူႉၼႆ ၼမ်ႉၼႆႉငၢၼ်းၼမ်ႉပၼ်ႇဢဝ်လူးၼႆ မၼ်းလုၵ်ႉလႂ်မႃး ဢီးမွၵ်ႇၼႆႉ ဢႃႇ ႁၢင်ႈၵူၼ်းတႄႉ ပဵၼ်ႁၢင်ႈၵူၼ်းဢၼ်ၼႆႉ မၼ်းမီးယူႇ ႁၢင်ႈၵူၼ်းလဝ်ႈမိူၼ်ၼႆ ဝႃႈလႄႈၵေႃႈ ပေႃးမၼ်းလဝ်ႈၵေႃႈ ပိူၼ်ႈၵေႃႈဢမ်ႇႁဵတ်းပွႆႇလူင်းၼမ်ႉလႆႈ ပိူၼ်ႈႁဵတ်းပွႆႇၶိုၼ်ႈၼမ်ႉလႆႈ ပိူၼ်ႈၵေႃႈဢမ်ႇႁဵတ်းပွႆႇမႃးတီႈၵႆတီႈၸမ် မီးယူႇတီႈၼိုင်ႈဢႃႈ ဢၼ်မီးၼႆႉမီးဢႃႈ ဝႆႉၵႃႈမီးသေတႃႉၵေႃႈ ပိူၼ်ႈသမ်ႉတေဝႃႈ ၵူၼ်းငိူဝ်ႈၸွၵ်ႇၵွၵ်ႇ မႆႈၸွမ်းမွၵ်ႇဝၼ်းၵႃး ပေႃးၵဝ်သမ်ႉတေလၢတ်ႈၵႂႃႇလၢတ်ႈမႃး ပိူၼ်ႈတေဝႃႈၵႄႈၵဝ် ၼႆတႄႉၵေႃႈ ဢမ်ႇလၢတ်ႈၽႂ်သေတႃႉၵေႃႈ တေႁၵ်းဝႆႉၼႂ်းၸႂ်ၵဝ်ဝႆႉဢႃႈ ဝႃႈၼႆလႄႈ ဝႆႉၶဝ်ၵေႃႈယဝ်ႉ ပေႃးဝႆႉယဝ်ႉၼႆၵေႃႈ မၼ်းၸဝ်ႈပွၵ်ႈဢွၵ်ႇမႃးလႄႈ မႃးယူႇၵႃႈလုၵ်ႈၵႃႈၶၢၼ်း ဢမ်ႇသၢၼ်းၼႃႇ ၵမ်းၼႆႉ ဢမ်ႇပျေႃႇဢမ်ႇသိူဝ်း ဝၢႆးပွႆးႁိူဝ်းၼႆႉ ၸႂ်ၸဝ်ႈၼႆႉၸွပ်ႇၼႃႇယဝ်ႉ ၸႂ်ၸဝ်ႈၼႆႉၸွပ်ႇလႄႈ ၶႂ်ႈၵႂႃႇႁႃ သမ်ႉႁူႉတီႈမီး ၶႂ်ႈၵီႈၶႂ်ႈၸွႆး သမ်ႉႁူႉတီႈပိူၼ်ႈၵိူတ်ႇပိူၼ်ႈပဵၼ် ယိၼ်းၶဵၼ်ဝႆႉၼႂ်းႁၢင်ႈၼႂ်းတူဝ် တေၵႂႃႇတၢင်းႁွင်ႇ သမ်ႉၵူဝ်မီးတၢင်းၸၢၼ်း၊ တေၵႂႃႇတၢင်းၸၢၼ်း သမ်ႉၵူဝ်မီးတၢင်းႁွင်ႇ၊ ပေႃးၵႂႃႇတၢင်းတူၵ်းၵူင် သမ်ႉမီးတၢင်းဢွၵ်ႇ၊ ပေႃးၵႂႃႇတၢင်းဢွၵ်ႇ သမ်ႉၵူဝ်မီးတၢင်းတူၵ်း။ ပေႃးၵႂႃႇ ပေႃးၸွတ်ႇပေႃးၸေး ပေႃးပိူၼ်ႈႁူႉဝႃႈ ၸဝ်ႈႁေႃၶမ်းႁႃမီးၵေႃႈ ဝႃႈၸေးဢမ်ႇမီးလႄႈ မၼ်းၸဝ်ႈၵေႃႈ ဢမ်ႇၸၢင်ႈပႆတၢင်းလႂ်လႆႈ။ ၼႂ်းလႂ်ၼႂ်းလႂ်ၵေႃႈ လုၵ်ႉလႃႈလုၵ်ႉၼႆလႄႈ ႁူဝ်ပဵၼ်ၽႃႉ တႃပဵၼ်ၽၢႆလႄႈ တူၺ်းပေႃႈလႅင်း ဝၼ်းၶဝ်ႈမႃးမိူဝ်ႈလႂ်ၵေႃႈ တူၺ်း ပႃးႁူပ်ႉပွင်ႇႁေ တူၺ်း ၼႆလႄႈ တီႈတီႈၵေႃႈလႆႈ ပိူၼ်ႈမႃးပၼ်ၶဝ်ႈပၼ်ၽၵ်း ပိူၼ်ႈမႃးၶႃႈၸၢၼ်ႈၼႆႉၼႃႇ ၵေႃႈဢမ်ႇၶႂ်ႈလၢတ်ႈၵႂၢမ်းမႃး ဢမ်ႇသူႈဢွၵ်ႇလုၵ်ႈဢွၵ်ႇၶႃႈၼႆၵေႃႈလႆႈ ယူႇ ငဝ်ႈၸွပ်ႈၸွပ်ႈ မဵဝ်းပိူၼ်ႈၸွမ်းႁူႉ မႆႈယွၼ်ႉၸူးၼႆႉ မၼ်းမီးယေႃးၵႃႇဝႆႉၼေႃႈ။ ဢူၼ်ႈ ဢူၼ်ႈယူႇ ႁူမ်ႈၶႆႈ တွင်ႉၸဵပ်း ၼၼ်ႉၵေႃႈ ဢူၼ်ႈတႄႉဢူၼ်ႈယူႇ ၶေႃးၶူမ်ဢွႆႇႁွႆႈဢွၼ်ႇႁေ ဢိုၼ်ၼမ်ႉလၢႆယၢင်ႇၶမ်ၶေႃးႁေ ဝူၼ်ႉပႆဝူၼ်ႉမႃး ၸႂ်ဢူၼ်ႈၸႂ်ဢွၼ်ႇႁေ ႁဵတ်းၼၼ်ၵေႃႈ ၸႂ်ဢူၼ်ႈၸႂ်ဢွၼ်ႇႁေ ၶႂ်ႈႁၼ်ဢမ်ႇလႆႈႁၼ် မႆႈၸႂ်ဝၢတ်ႈဝၢတ်ႈ ဢမ်ႇၶႂ်ႈလၢတ်ႈသၢၵ်ႈၵႂၢမ်းသင် ၵၢင်ႁူၽိုဝ်ႉၽိုဝ်ႉ ၸဵတ်းၸဵၼ်းၸၢၼ်းလႂ်ၵေႃႈ ဢမ်ႇပွင်ႇဢၼ်လႂ်ယဝ်ႉ။ ၵမ်းၼႆႉ ဢဝ်မွၵ်ႇၼႆႉ သႂ်ႇၶွင်ၸဝ်ႈဝႆႉ။ ပေႃးၶႂ်ႈႁၼ်ၼႃႇ လၼ်ၶဝ်လုၵ်ႉမိူဝ်းယၵ်ႉတူၺ်း ဝၼ်းၵူၼ်းၶႂ်ႈသူယႃႉ။ ပေႃးဝႃႈႁၼ်ယဝ်ႉ ၶိုၼ်းဢဝ်သႂ်ႇၶွင်ဢွၵ်ႇမႃး လဵၼ်ႈၸွမ်းၼွၵ်ႈ။ ၸႂ်ၼႆႉ ဢမ်ႇသႃႇဢိတ်းလႃႈ တူၺ်းမီးယူႇၸိူဝ်းလီၼႃႇ ၼႃႇႁေႃလႄႈ မိူၼ်ဢၼ်ၼႆႉၵေႃႈလူး မိူၼ်ႁၢင်ႈၼၢင်း မိူၼ်ႁၢင်ႈၼၢင်းမွၵ်ႇၼႆႉၵေႃႈ ၵိၼ်ၸၢင်ႈၵေႃႈ မႃးႁၢင်ႈၵၼ်ၼႆႉ ငဝ် ၶဝ်ႈၼႆႉ ဢိုပ်းၵၢင်ဝၼ်း ၵိၼ်ၵၢင်ၶိုၼ်း။ ၵၢင်ဝၼ်းၼႆႉ တႅၵ်ႇၵိၼ်ဢႃႈ ၵုမ်ႇတူၺ်းႁၢင်ႈမွၵ်ႇဢႃႈ။ ၸိူင်ႉၶဝ်ၼၢင်းၶဝ် မိူဝ်းၶျႃႉဝႆႉ တမ်းဝႆႉၼႆႉၵေႃႈ ဢမ်ႇၵိၼ် ဝႆႉၼၼ်ႉ ဝႆႉၼၼ်ႉၼႆလႄႈ ပေႃးၵၢင်ၶိုၼ်းမႃးၵေႃႈ လုၵ်ႉၵိၼ်ၵၢင်ဝၼ်းၼႆႉၼေႃႈ။ ၸႂ်ၼႆႉ ဢမ်ႇသႃႇလူးမႆႈ ပေႃးလႆႈလိူၼ်ပၢႆ လႆႈလိူၼ်ပၢႆၼႆႉ ၼိူဝ်ႉၼႆႉ ၼိူဝ်ႉၼင်ၼႆႉ ၽိူၵ်ႇမႃးတဵမ်တဵမ်ဢဝ်ၼႃႇ။ ဝႆႉသေ မၼ်းၸဝ်ႈတိုၼ်းႁၢင်ႈလီၵေႃႈ ၶႂ်ႈၽိူၵ်ႇမႃးထႅင်ႈယဝ်ႉ။ ၼႆၼႃႇဝႆႉ ၸိူင်ႉၶဝ်ၼၢင်းၶဝ် တၵ်ႉၵႂႃႇၵမ်းၼႆႉ ၸဝ်ႈမၢင်သႃႇဢွၼ်ႇၶဝ်ၼႆႉ ပဵၼ်ႁၢင်ႈၵေႃႈ ဢူဝ်ႈ လွင်ႈတူၺ်းမၼ်းၸဝ်ႈၼႆႉ ဢသၢၵ်ႈၽိဝ်ၽၼ်းဝၼ်းၼၼ်ႉ ပိူၼ်ႈဝႃႈၵေႃႈ ဢမ်ႇႁၢင်ႈလီမိူၼ်ၵဝ်ႇ ၽိူၵ်ႇၵေႃႈ ၽိူၵ်ႇမီးဢယႃႇသႃႇ ၽိူၵ်ႇမီးႁၢင်ႈမီးၽၢင် မၼ်းၸဝ်ႈပဵၼ်ႁူဝ်ၶဝ်ႈၽၵ်းၼႂ်းၵၢင်ဝၼ်း ၶႂ်ႈၵိၼ် မၼ်းၸဝ်ႈပဵၼ်ႁၢင်ႈၵေႃႈ ဢူဝ်ႈ ဝႃႈၼႆလႄႈ ၵေႃႈမိူဝ်ႈသွၵ်ႈလဝ်ႈ ၼၢင်းမီးၽြႃးမႁႃႇတေႇဝီႇၼႆႉ ၼေႃႈ ၼေႃႈ ဝတိၼၢင်းသဝ်းဝႃႈ ႁေႃႈၶေႃးမီးတေႃႇ ဝႆႉၵႃႈလုၵ်ႈၸၢႆးၸဝ်ႈ ဢမ်ႇပေႃးမူၼ်ႈပေႃးပျေႃႇ ပဵၼ်ယၢင်ႇၸွင်ႇ ယၢပ်ႇတူၺ်းၼႃႈမၼ်းၸဝ်ႈၵေႃႈ ၶဝ်ႈဢမ်ႇပေႃးၶႂ်ႈယမ်ႉ ၼမ်ႉဢမ်ႇပေႃးၶႂ်ႈဢိုၼ် ယူႇၼႂ်းၸႂ်ယဝ်ႉ။ ပေႃးမိူင်းလႅင်းမႃး ၵိင်ႇၵၢင်ၼႂ်ၵေႃႈ လုၵ်ႉလႃႈဝႃႈ လုၵ်ႉလႃႈ လုၵ်ႉမႃးၵေႃႈယဝ်ႉ ၼႃႈငဝ်ၸွတ်ႇၸွတ်ႇ မိူၼ်တင်းၵူၼ်းၶႂ်ႈလပ်းၼွၼ်းသီႇသီႇ ၼႆၵေႃႈ မိူၼ်ၼင်ႇၵူၼ်းတႃၼွၼ်းဢမ်ႇပီႇ ႁဵတ်းတႃတႃၽီပဵၼ်ၵမ်း ၼႆၵေႃႈ ယၢပ်ႇတူၺ်းမၢင်ပွၼ်ႇ ၼမ်ႉတႃၸဝ်ႈ မိူၼ်ၼင်ႇတၢမ်ႇတေတူၵ်း မၼ်းၸဝ်ႈပဵၼ်သင် ၸၢမ်းမႃးၼေႃႈ ၸၢမ်းၼေႃႈ ၸဵၼ်ႇၸႃႇၵၢင်ၸႂ်မိူင်းၶမ်း လႃႈလႃႈ ႁဝ်းၶႃႈ ၸဵၼ်ႇၸႃႇမႃး ၶမ်ယူႇၵၢင်ဢူၵ်း ဝူၼ်ႉဝူၼ်ႉပွင်ႁၼ် တီႈမၼ်းၶႅဝ်ၸဝ်ႈ ဢေႃႈ ဝိၽျႃးမႁႃႇတေႇဝီႇ မႄႈတေႃႇၸဝ်ႈၵေႇၸူးလီၶႃႈၼေႃႈ။ ၸဝ်ႈၶုၼ်ၸဝ်ႈမၢင်သၢဝ်းၼႆႉ ပဵၼ်ႁၢင်ႈၶႃႈ၊ ၼၢင်းၸဝ်ႈၵေႃႈဢမ်ႇသႃႇ တၢင်းၸဝ်ႈၵေႃႈဢမ်ႇပေႃးသႂ် လႆႈမႃးယဝ်ႉ ႁိုင်ယဝ်ႉၶႃႈယဝ်ႉ။ ၸဝ်ႈႁွင်ႉမႃး ၸႂ်ႈၶျႄးတူၺ်းၶႃႈလူး။ ၵေႃႈႁွင်ႉမႃးတူၺ်းလူး၊ ၶဝ်ႁွင်ႉတေႃႇမႃး။ ၸဝ်ႈမၢင်သၢဝ်းၶဝ်ဝႃႈ ၵျႃႉၵႃႈတီႈမႄႈတေႃႇလီၶႃႈ။ ဢွၵ်ႇမႃးလႄႈၵေႃႈ မႄႈၶဝ်တူၺ်းၼႆႉ ပိုင်ႈ ဢလူဝ်း လုၵ်ႈၸၢႆးႁဝ်းမႄႈ ႁဵတ်းသင် လုၵ်ႈၸၢႆးၵဝ် ငဝ်ႁႃႉ ၶီႁႃႉ ၶူမ်ႁႃႉ လုၵ်ႈၸၢႆးၵဝ်ပဵၼ်ႁိုဝ်လူး။ ဢေႃႈ ၶႃႈလုၵ်ႈႁဝ်း ဢမ်ႇပဵၼ်သင်ၶႃႈ မႄႈတေႃႇၸဝ်ႈၵျေးၸူး ၶႃႈလုၵ်ႈႁဝ်းဢမ်ႇပဵၼ်သင်ၶႃႈ။ ဢမ်ႇပဵၼ်သင်ၼႆ ၼႃႈမႃးမိူၼ်ၼင်ႇၵူႈပွၵ်ႈၵူႈၽဝ်ႇ မိူၼ်မိူဝ်ႈၵဝ်ႇဢႃႈ။ ဢေႃႈ ၵူၼ်းႁဝ်း ၼႃႈဝၼ်းလႄႈဝၼ်း တေမိူၼ်ၵၼ် မိူၼ်လႆႈၶႃႈ မႄႈဢိူၺ်း။ ပေႃးထၢင်ႇဝႃႈ ၼႃႈလုၵ်ႈၸၢႆးလႆႈပဵၼ်မိူဝ်ႈၵဝ်ႇၼႆ လႅင်ၸွင်ႇႁွင်ႉ မိူၼ်မိူဝ်ႈလဵၵ်ႉၼၼ်ႉ တိၵ်းတိၵ်းၵူၺ်း ဢမ်ႇၸႂ်ႈၶႃႈယဝ်ႉ။ မၼ်းပိူင်ႈၵႂႃႇ ဝၼ်းဢိတ်းဝၼ်းဢီႈ ၼႃႈၵူၼ်းဝၢင်း မႄႈဢိူၺ်း။ မၼ်ႈၸႂ် လုၵ်ႈၸၢႆးဢိူၺ်း လုၵ်ႈၸၢႆးၵဝ်ၼႆႉ မီးၽိယၢတ်ႈသင်ၵေႃႈ ဢမ်ႇႁူႉ။ လၢတ်ႈလီလီလႄႈ လုၵ်ႈၸၢႆးဢိူၺ်း မႄႈ လၢတ်ႈလီလီလႄႈ။ ဢေႃႈ လုၵ်ႈၸၢႆးမီးယေႃးၵႃႇႁၢင်ႈၶႃႈ၊ လုၵ်ႈၸၢႆးမီးယေႃးၵႃႇ တင်းသူင်ႇသႂ်ႇမႆႈၸႂ်ၸိုင်ယူႇၶႃႈ။ မီး ပေႃးဢမ်ႇမီး မၼ်းပဵၼ်ၼႆ ၵႂႃႇႁွင်ႉသြႃႇၶဝ်မႃးလူး။ မႃး ၵႂႃႇႁွင်ႉသြႃႇၶဝ်မႃး မၼ်းလွၼ်ႉ ဢူၺ်း ၵမ်းတူၺ်းမိုဝ်းၸဝ်ႈ ၵမ်းတူၺ်းတိၼ်ၸဝ်ႈ ၵမ်းတူၺ်း လူတႆးၵဵၼ်းဝႃႈ သြႃႇမၢင်ၵေႃႉဝႃႈ မၼ်းၸဝ်ႈဝႃႈ ဢမ်ႇတႆးၵေႃႈ မၼ်းၸဝ်ႈဝႃႈ ပၼ်တႆးယူႇ ၵမ်ႈၽွင်ႈဝႃႈ လူတႆးဢၢင်းဝႃႈ ၵမ်ႈၽွင်ႈဝႃႈ လူလုၵ်ႈလူပျၢၼ်ႇဝႃႈ မႃး ၵႂႃႇထၢမ်ပၢၼ်သၢၼ်ၶဝ် မူၼ်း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  ၸုၵ်းၸုၵ်း ၶတ်းတၢၵ်ႇၶဝ် လီၵေႃႈၶႂ်ႈႁၵ်ႉဢႃႈ ပႃး ယေႃးၵႃႇမႆႈယွၼ်ႉၸုမ်ႈ ၸႂ်ႈႁိုဝ်ၼေႃႈ မၼ်းၸႂ်ႈယေႃးၵႃႇလူႉတၢႆလူး။ ယေႃးၵႃႇမႆႈယွၼ်ႉၸုမ်ႈဝႃႈ မၼ်းၼႃႇ ၶႃႈလႃႇ သင်ၵေႃႈႁၼ်ယဝ်ႉၵေႃႈ ၶႅၼ်းယဝ်ႉၼေႃႈ။ ပႆႇႁၼ်ႁိုဝ်ၸၢင်ႈၶႅၼ်းၼႃႇ ၶႅၼ်းၼႆႉၵေႃႈ ဢမ်ႇၸႂ်ႈ ၸဵပ်းၼႆႉၵေႃႈ ဢမ်ႇပဵၼ်ၼႃႇ။ မၼ်းပဵၼ်ယဵၼ်ယူႇလႄႈ မွင်ႁူဝ် ၸႂ်ဢွၼ်ႇ သူမ်ႈႁူဝ်တွမ် ၵွမ်ႈၼႂ်းၸႂ်ၼႂ်းၶေႃးဝႆႉၼႃႇ။ ၶႂ်ႈႁၼ်လႄႈ ဢမ်ႇလႆႈႁၼ်၊ ၶႂ်ႈႁူႉလႄႈ ဢမ်ႇလႆႈႁူႉၼၼ်ႉၼႃႇ။ မၼ်းမႆႈၵူၼ်းယဵၼ်းတူႉၼၼ်ႉ မၼ်းပေႃးၶႂ်ႈၵိၼ်ၶဝ်ႈ ဢူၼ်ႈတိၼ်ဢူၼ်ႈမိုဝ်းလႄႈ ယဵၵ်ႈတူၺ်းၵွင်ႈၵၢင်ႇၵၢင်ႁၢဝ် ႁဵတ်းမၢင်တီႈၵေႃႈၶၢဝ် မၢင်တီႈၵေႃႈလမ်ၼႆလႄႈ ၽႃႉလၢႆးလင်ပဵၼ်ႁူတ်း ပဵၼ်ႁူတ်းလႄႈ ၵူၼ်းၶၢမ်ႇဝူတ်ႈၸူႉဝႃႈၼၼ်။ မၼ်းပေႃးမီးယေႃးၵႃႇသင် ၵေႃႈၵႃႈမၼ်းပေႃးၶိုၼ်ႈၶယၢမ်းဝႆႉၼႃႇ။ ဢူဝ်ႈ ၼႆၵေႃႈၼႆ သြႃႇၶဝ်ၼႆႉ မၼ်းလုၵ်ႉမႃးပျႃးၼႆဝႃႈ ဢမ်ႇၶႅၼ်း ဢမ်ႇၶႅၼ်း ၵႃႈပေၶႂ်ႈပဵၼ် ပဵၼ် ပဵၼ် ၵႃႈပေၶႂ်ႈၵႄႇ ၵႄႇ ၵႄႇ ဢမ်ႇၶႅၼ်း။ တူၺ်းဝၼ်းလႂ် မိူၼ်ဝၼ်းလႂ်ၵမ်း ဢႃႈ မႄႈၶဝ်ၼႆႉၵေႃႈ တူၵ်းၸႂ်ၼႃႇ။ မိူဝ်ႈဢူႈၶဝ်ၵေႃႈ ပဵၼ်ၼႆယဝ်ႉ သြႃႇၶဝ်ယႃၵေႃႈ ဢမ်ႇၶႅၼ်း လုၵ်ႈၸၢႆးၵေႃႈ မႃးသမ်ႉငဝ်ႈၸႅၼ်ႇၸႅၼ်ႇၼႆၵေႃႈ သမ်ႉလႆႈယႃ ပဵၼ်လွတ်ႈတၢင်းတၢႆၵေႃႈ ဢမ်ႇႁူႉ။ ၵူၺ်းၵႃႈ ႁွင်ႉတေတၢင်ႇမႃးတၵ်ႉတူၺ်း သြႃႇပုင်ႇၼႃးၶဝ် မႃးတၵ်ႉတူၺ်းလူး သမ်ႉ သြႃႇပုင်ႇၼႃးၶဝ် ဢဝ်မႃး ၼေႃႈ တၢင်ႇၼေႃႈ လုၵ်ႈႁၢင်ႈၶႃႈ ၸဝ်ႈၼၢင်းႁႃႉ။ လုၵ်ႈၵဝ်ၼႆႉ ငဝ်ၸွၼ်ႇၸွၼ်ႇ ၶိင်ႇပိူၼ်ႈၼွၼ်းသမ်ႉလုၵ်ႉလႄႈ ပေႃးၶိင်ႇပိူၼ်ႈလုၵ်ႉသမ်ႉၼွၼ်း ၽႄႈတၢင်းဝၼ်းတၢင်းဝၼ်း ပဵၼ်ဢီႈသင်ၼေႃႈ။ ဢေႃႈ တၢင်ႇၼေႃႈၶႃႈ ၸူႇၸတၢင်ႇၸဝ်ႈ ပီၼႆႉ ဢသၢၵ်ႈ 19 ယိပ်းၶဝ်ႈမႃးၼႆႉ ထုၵ်ႇလႆႈတူသွင်တိၼ်ၶႃႈ။ ပေႃးလႆႈထုၵ်ႇလႆႈတူသွင်တိၼ်ၵႂႃႇမႃး ပဵတ်းၵႆႇၼူၵ်ႉႁၢၼ်ႇ ၼူၵ်ႉၸွၵ်ႇၼူၵ်ႉထူဝ် ပေႃးလႆႈတူသွင်တိၼ် ဢဝ်မႃးသဵင်ႈသဵင်ႈ ဢဝ်မႃးဢၢပ်ႈပၼ်မၼ်းၸဝ်ႈ မၼ်းၸဝ်ႈၵေႃႈ တီႉဢဝ်ယူႇ။ မၼ်းၸဝ်ႈဝႃႈ ႁိုဝ် ပေႃးပိူၼ်ႈဢဝ်မႃးဢၢပ်ႈယဝ်ႉ ယူႇၵေႃႈ ၸၢၼ်ႈဢၼ်ပဵၼ်ႁၢင်ႈမွၵ်ႇၼႆႉ ပေႃးၵဝ်ယူႇ ပေႃးၵဝ်ၸၢၼ်ႈယဝ်ႉ ယူႇၸၢင်ႈပႅတ်ႈလႆႈ၊ ပေႃးၵဝ်ပႅတ်ႈလႆႈမႃး ပေႃးၵဝ်တေၶႂ်ႈၵိၼ်ၶဝ်ႈမႃးယူႇ ဝႃႈၼႆ။ ၸဝ်ႈၵေႃႈ တေဢမ်ႇပေႃးဢူၼ်ႈ ပိူၼ်ႈဢဝ်တူသွင်တိၼ်မႃးဢၢပ်ႈ တႃႇၼၼ်ႉၵေႃႈ ႁၢင်ႈမွၵ်ႇၼၼ်ႉ ၵိၼ်ၶႆႈတူၺ်း တီႈၼၼ်ႈၼႃႇ ၵႃႈပဵတ်းၶႆႈဢၢပ်ႈဢႃႈ ပဵတ်းၶႃႈ ပဵတ်းၶႆႈတူယႂ်ႇၶၢတ်ႇ ပဵတ်းၶႆႈတူ တင်ႈဢဝ်ၵွၼ်ႇ ဝႃႈၽႅဝ်လၢင်းတႃႉ ပိူၼ်ႈမၼ်းႁႃပၼ် မၼ်းၵေႃႈမၼ်းငၢႆႈ ၶႅၼ်း ၶႅၼ်းၶႆႈတူၺ်းႁၢင်ႈမွၵ်ႇၼၼ်ႉၼႃႇ ၶႆႈတူၺ်းလီလီ ပုၼ်ႈၼႃႈၼႆႉ တၵ်းၼႆႉဝႃႈ တူ ထုၵ်ႇလႆႈတူသွင်တိၼ် ဢဝ်ဢၢပ်ႈယဝ်ႉ ၶႅၼ်း ဝႆႉၵေႃႈ ၵႂႃႇႁွင်ႉပုင်ႇႁႆႈမႃး ပုင်ႇႁႆႈမႃးၵမ်းၼႆႉ ပုင်ႇၼႃးၼႆႉ မႃးတၵ်းဝႃႈ တူသွင်တိၼ် ၶႅၼ်းၼေႃႈ ၵမ်းၼႆႉ ပုင်ႇႁႆႈသမ်ႉမႃး တၵ်း သြႃႇပုင်ႇႁႆႈဢိူၺ်း လုၵ်ႈၸၢႆးၵဝ်ၼႆႉ ပဵၼ်လိူဝ်ၵွၼ်ႇမူးယဝ်ႉ။ ၸဝ်ႈပုင်ႇၼႃးတႄႉ မႃးတၵ်းဝႃႈ ထုၵ်ႇလႆႈတူသွင်တိၼ်ဝႃႈ တူသွင်တိၼ်ၼႆႉ ဢၢပ်ႈပၼ်ပေႃးၸိၼ်းမူတ်းယဝ်ႉ။ မိူဝ်ႈလဵဝ်ၼႆႉ ပုင်ႇႁႆႈတၵ်းၵေႃႈလူး သူဝေႇဝႃႈႁိုဝ် ၼႂ်းၵႂၢမ်းၵျၢမ်းပုင်ႇႁႆႈသူၼႆႉ တၵ်းၵေႃႈ ၼေႃႈၶႃႈၸဝ်ႈ ၼႂ်းၵျၢမ်းပုင်ႇႁႆႈၼႆႉ မၼ်းၸဝ်ႈထုၵ်ႇလႆႈၶီႇမႃႉၶႃႈ။ မႃႉၼႆႉ ၸၵ်းၵႃႈမႃႉ ဢဝ်မႃးပၼ်မၼ်းၸဝ်ႈၶီႇတူၺ်း။ မႃႉလႅင် မႃႉလဵၼ်း မႃႉလၢႆး မႃႉသၢႆ ၵႃႈၵူၺ်ႇ ပွင်ပွင် ၵိုတ်းၵိုတ်းၵျၢၼ်ႇ ပႃး ပႆႇၶႅၼ်း ပေႃးထိုင်မႃး ပေႃးထိုင်မိူဝ်းမႃး မွင်းမႃး မိူဝ်းမႃး ၽၢႆႇပုၼ်ႉ မၼ်းဢဝ်ပၼ်ၸဝ်ႈၶီႇ ပႆႇၶႅၼ်း မၢင်ၵေႃႉပဵၼ်မႃႉပၼ်ၶီႇ ၵူႈလွင်ႈလွင်ႈ လိူဝ်မႃႉလႄႈ ၵၼ်ႈၸွင်ႈပၼ်ၶီႇတူၺ်း မႃႉၵွၼ်ႇၸွင်ႈ ဢၼ်ပဵၼ်ၵၼ်ႈၸွင်ႈလႄႈ မီးမႃႉၼၼ်ႉ ၼၼ်ႉၵေႃႈ မႃးပၼ်ၸဝ်ႈငႅၵ်ႈ ၶႃငႅၵ်ႈ ၽူႈၵူၼ်းၸဝ်ႈၼင်ႈပႂ်ႉတူၺ်း ဢမ်ႇၶႅၼ်း မႃႉတႅမ်ႈသႂ်ႇ ၵူၼ်းၼႆႉၼင်ႈၵေႃႈ ဢမ်ႇၶႅၼ်း မႃႉၸၵ်းၵႃႈမႃႉလႆႈၶီႇမူတ်းဢႃႈ ၵိုတ်းၶျႃႉ မႃႉတူင်ႇတၢင်ႇၵိုတ်း မႃႉမႆႉမႃႉၽိူင်ႉၵိုတ်း မႃႉဢဝ်ၼင်လိၼ်မိူဝ်းႁဵတ်း မႃႉလိၼ်ၼဵဝ်ၵိုတ်း ၶီႇ ဢမ်ႇၸၢတ်ႈ ႁၢင်ႈမွၵ်ႇၵေႃႈ ဢမ်ႇၸၢတ်ႈ တိုၼ်းၸႃႉၼႃႇ တိုၼ်းၸႃႉ ၵႂႃႇႁွင်ႉမႃးထႅင်ႈ ပုင်ႇသူၼ် ပုင်ႇၼႃး ပုင်ႇႁႆႈ ပုင်ႇသူၼ်လူး။ ပုင်ႇၼႃး ပုင်ႇႁႆႈ ပုင်ႇသူၼ် ၵမ်းၼႆႉ မႃးၸုင်ႇၵၼ်ႁဵတ်းငၢမ်းငၢမ်း သူတၵ်းၵေႃႈလီလူး ႁဵတ်းဝႃႈ မိူဝ်ႈလဵဝ်ၼႆႉ သူပွင်ၵၼ်ႁႂ်ႈတၵ်းလႄႈလႃႈ။ ပုင်ႇၼႃးမႄးတၵ်းထႅင်ႈလႄႈ ပုင်ႇႁႆႈမႄးတၵ်းထႅင်ႈလႄႈ ပုင်ႇသူၼ်ၵေႃႈတၵ်းၸွမ်းလူး။ ပေႃးသူသၢမ်ပုင်ႇၼႆႉ ယူႇၸၢင်ႈလႆႈယူႇ။ မႃးတၵ်းၵူၺ်း ပုင်ႇၼႃးဢွၵ်ႇမႃးၵေႃႈ ထမ်ႇမ ထုၵ်ႇလႆႈတူသွင်တိၼ်လူး။ ပုင်ႇႁႆႈဢွၵ်ႇမႃး ထုၵ်ႇလႆႈၶီႇမႃႉယူႇ။ ပုင်ႇသူၼ်သမ်ႉႁၢမ်းဢွၵ်ႇမႃးဝႃႈ ထုၵ်ႇမီးၵေႃႉၶႅပ်ႇၶႃႈ။ ၵမ်းၼႆႉ ၵႃႈပဵၼ်မႄႈယိင်းၼႂ်းႁေႃၼိုင်ႈၵေႃႉၼႆႉ ဢဝ်ပၼ်မိူဝ်းၶႅပ်ႇၶၢင်ႈၼိုင်ႈၵေႃႉဝၼ်း ဝၼ်း ဢၼ်ၼၼ်ႉၵေႃႈ မၼ်းၸဝ်ႈထမ်ႇလီပႅတ်ႈဝႆႉၵေႃႈ ယႂ်ႇမႃးသင်ၶဝ် ၶႅပ်ႇၼွၵ်ႈၽႃပုၼ်ႉၼႃႇ ဢွၼ်မၼ်းဝၼ်းၼွၵ်ႈၽႃၶဝ် တီႈၶႅပ်ႇၶၢင်ႈဢွၵ်ႇၶၢင်ႈ မၼ်းယူႇၶၢင်ႈၵႆၼႃႇ မၼ်းၸမ်ၵေႃႈလူး ၶႅပ်ႇၼွၵ်ႈၽႃပုၼ်ႉ ၶႅၼ်း မၼ်းၶႅၼ်းယဝ်ႉ သမ်ႉ ၵႂႃႇႁွင်ႉပုင်ႇၵႅပ်ႇမႃးလူး ႁွင်ႉပုင်ႇၵႅပ်ႇမႃးထႅင်ႈ ပုင်ႇၵႅပ်ႇသမ်ႉမႃးၵမ်းၼႆႉ သူပွင်ႁႂ်ႈတၵ်းဝႆႉလႃႈ ပုင်ႇၼႃး ပုင်ႇႁႆႈ ပုင်ႇသူၼ် ပုင်ႇၵႅပ်ႇ ၸိူဝ်းၼႆႉ သူၶႅပ်ႇၵၼ်လီလီလႃႈ လုၵ်ႈၸၢႆးၵေႃႈ လႆႈပဵၼ်တႄႉ။ ပုင်ႇၼႃးဝႃႈ ထုၵ်ႇလႆႈတူဝ်သွင်တိၼ်ၵေႃႈ ဢမ်ႇႁၢႆၼႆႉ၊ ပုင်ႇႁႆႈဝႃႈ ထုၵ်ႇလႆႈၶီႇမႃႉၵေႃႈ ဢမ်ႇႁၢႆၼႆႉ၊ ပုင်ႇသူၼ်တႃႇ ထုၵ်ႇလႆႈမီးၵေႃႉၶႅပ်ႇၶၢင်ႈဢေႃႈ ၶႅပ်ႇယဝ်ႉဢႃႈ ဢမ်ႇႁၢႆၼႆႉ။ ပုင်ႇတၼ်းတၢႆ ပုင်ႇၵႅပ်ႇမႂ်း မၢင်တူၺ်းလူး၊ ပုင်ႇၵႅပ်ႇမႃးပၢတ်ႇတူၺ်းၵေႃႈၼႆႉ ပုင်ႇၵႅပ်ႇမႃးတၵ်းတူၺ်း ၵေႃႈလႆႈ ပုင်ႇၵႅပ်ႇဢွၵ်ႇမႃးဝႃႈ ယေႃးၵႃႇ ၼႆဝႃႈ။ ၵေႃႈ ပုင်ႇၼႃးၶိုၼ်ႈမႃး ၵွၵ်းၵွၵ်းထႅင်ႈ မီးၼႂ်း ယေႃးၵႃႇ မီးၼႂ်းလူး။ ၵမ်းၼႆႉ ပုင်ႇႁႆႈၶိုၼ်ႈမႃးထႅင်ႈ ထွင်ႈမၼ်း ၵမ်းၼႆႉ ပုင်ႇသူၼ်ၼၼ်ႉ ၶိုၼ်ႈမႃးဝၢင်းဢွၵ်ႇ မႃးဝၢင်းထႅင်ႈ ပဵၼ်မွၵ်ႈ ၼႆဝႃႈ။ ၶဝ်မႃးပွၵ်ႈဢဝ်မႆႉ ယေႃးၵႃႇ မီးၼႂ်းထွင်ႈမၼ်း ပဵၼ်မွၵ်ႈ ဝၢင်းသေယဝ်ႉ ႁွင်ႉဢွၵ်ႇမႃး တႅတ်ႈထဵတ်ႈတူၺ်းၶႃႈ ၸဝ်ႈၼၢင်းႁဝ်း ပေႃးယင်းမႃး သမ်ႉမႃးၼႆၵမ်းၼႆႉ ႁွင်ႉဢွၵ်ႇမႃး လုၵ်ႈၸၢႆး လုၵ်ႈၸၢႆး ဢေႃႈ မႃးၼႆႉလူးမႄႈ မႃးၼႆႉလူးမႄႈ လုၵ်ႈဢွၵ်ႇမႃး ႁိုဝ် လုၵ်ႈၸၢႆးဢိူၺ်း မႂ်းဢဝ်မွၵ်ႇဢီႈသင်လႄႈ မႃးသႂ်ႇထွင်ႈမႂ်း ဢၼ်ၼၼ်ႉဝႃႈ ပဵၼ်ယေႃးၵႃႇလႄႈမႂ်းဝႃႈ ပုင်ႇၼႃးတၵ်း ပုင်ႇႁႆႈတၵ်း ပုင်ႇသူၼ်တၵ်း ပုင်ႇၵႅပ်ႇၶဝ်တၵ်းတူၺ်း ပုင်ႇၵႅပ်ႇၼႆႉ ဢွၵ်ႇမႃးဝႃႈ ယေႃးၵႃႇဝႃႈမႂ်း ပုင်ႇၼႃးဝႃႈ မီးၼႂ်းဝႃႈ ပုင်ႇႁႆႈဝႃႈ ထွင်ႈမၼ်းဝႃႈ ပုင်ႇသူၼ်ဝႃႈ ပဵၼ်မွၵ်ႇၼႆဝႃႈ မႃးဢွၵ်ႇမႃးၼႆၵေႃႈလူး ယေႃးၵႃႇ မီးၼႂ်းထွင်ႈမၼ်း ပဵၼ်မွၵ်ႇဝႃႈၼႆလူး။ ဢေႃႈ ပီႈတၢင်ႇၶဝ်ဝႃႈၼၼ်မႃးၶႃႈ မႄႈဝႃႈၼၼ် ဢဝ်ဢွၵ်ႇလႄႈမႄႈ ႁႂ်ႈၵဝ်တူၺ်းလူး ပဵၼ်ႁိုဝ်ႁၢင်ႈၸိူင်ႉႁိုဝ် ႁၢင်ႈၽီလူး ႁၢင်ႈၽီၽၢႆးဢႃႈ ႁၢင်ႈၼၵႃးၼႃႇ ယၵ်ႉၶႃးယၵ်ႉၶီဢႃႈ ဢဝ်မႃးပဵၼ်ဢုပၢတ်ႈဢူးလီး မႃးဝၢင်းလီတူၺ်းမွၵ်ႈၵႃႈႁိုဝ်ဢႃႈ။ ဢေႃႈ ႁၢင်ႈလီၶႃႈ မႄႈႁဝ်း မၼ်းပဵၼ်ႁၢင်ႈၼၢင်းယိင်းဢေႃႈ။ လုၵ်ႈၸၢႆးၶႂ်ႈလႆႈ လႅမ်ႈၸၢင်ႈၵႂႃႇၶႂ်ႈတၢင်းလႂ် ၸဵင်ႇၸႃႉၵၢင်ၸႂ်ဢမ်ႇပွင်ႇလႄႈ ဢဝ်ယွင်ႈ ၵၢင်ၸႂ်ဢဝ် ၶႂ်ႈၵႂႃႇႁႃဢမ်ႇၸၢင်ႈႁၼ် တီႈမၼ်းၵိူတ်ႇမၼ်းပဵၼ်ၼႆႉၶႃႈ။ လုၵ်ႈၸၢႆးၵေႃႈ ယဵၼ်ႁႂ်ႈလႆႈတူၺ်းယူႇတိၵ်းတိၵ်းလႄႈ ဢဝ်ပဵၼ်ၶႂ်ႈၵိၼ်ၶဝ်ႈၵိၼ်ၼမ်ႉၵႂႃႇၶႃႈ မႄႈဢိူၺ်း။ ပေႃးမႂ်းဢဝ်မေးလႆႈ ပေႃးမၼ်းမိူၼ်ၵဝ်ၼႆ မႂ်းယႃႇပေဢဝ်။ ၼႆႉ ႁၢင်ႈၵဝ်လႆႈမီးယူႇ 16 ပုင်ႇ တင်ႈဢဝ်ဢသၢၵ်ႈၵဝ် 2 ၶူပ်ႇၶိုၼ်ႈၼႆႉ တႅမ်ႈဝႆႉၵူႈပီၵူႈပီ မီး 16 ဢၼ်။ တေႃႇၵဝ်ဢဝ်ဢူႈသူ ပေႃးၵဝ်ဢဝ်ဢူႈသူယဝ်ႉၵေႃႈ ၵဝ်ဢမ်ႇတႅမ်ႈဢဝ်ႁၢင်ႈၵဝ်ၼႆႉ ဢူႈသူၼႆႉ ထုၵ်ႇၶဵင်ႇယဝ်ႉႁၢင်ႈၵဝ်။ ၼႆႉ မိူဝ်ႈၵဝ်ပဵၼ်ဢသၢၵ်ႈ 2 ၶူပ်ႇ တေႃႇ 16 ၼႆႉ ပဵၼ်လုၵ်ႈဢွၼ်ႇ တေႃႇပဵၼ်သၢဝ်ႁိုဝ် မႂ်းတူၺ်းႁၢင်ႈၵဝ်ၼႆႉ ပေႃးပႆႇမိူၼ်ၵဝ်ၼႆႉ မႂ်းယႃႇပေဢဝ်။ ၼႆႉၶဝ်ဝႃႈ မၼ်းဝႃႈတူဝ်မၼ်းလဝ်ႈၼႃႇလူး ႁိုဝ်မိူၼ်ၵဝ်ၼႆႉၵွၼ်ႇ။ ဢေႃႈ မႄႈဢိူၺ်း မႄႈ ပေႃးတေဢဝ်မေးလႄႈ မိူၼ်မႄႈၼႆႉ ၶႃႈဢမ်ႇဢဝ် ၶႃႈဢမ်ႇဢဝ်။ ႁၢင်ႈလီႁႄႉ ၵဝ်လႄႈဢမ်ႇဢဝ်ဢႃႈ၊ ၵဝ်ႁၢင်ႈလီလႄႈ မႂ်းဝႃႈဢမ်ႇဢဝ်ဢႃႈ၊ ၵဝ်ႁၢင်ႈၸႃႉလႄႈ ဢမ်ႇဢဝ်ဢႃႈ၊ မႂ်းလၢတ်ႈလူးမႄႈ။ ၸႂ်ႈၶႃႈဢိူဝ်ႈ မႄႈဢိူၺ်း၊ ႁၢင်ႈလီဢေႃႈၶႃႈမႄႈ၊ ႁၢင်ႈၸႃႉဢေႃႈၶႃႈဝႃႈ၊ ႁၢင်ႈလီၶႃႈမႄႈ မႄႈဢိူၺ်း။ ပေႃးတေဝႃႈ ၵႂႃႇဢဝ်မေးလႄႈ ႁိုင်မိူၼ်မႄႈၼႆႉ ၶႃႈဢမ်ႇၸၢင်ႈဢဝ်ဢီႈသင်။ ၸၢင်ႈ ႁိုင်လႄႈ ပေႃးမိူၼ်မႄႈဢမ်ႇဢဝ်လႃႈ။ ဢဝ်မေးမိူၼ်မႄႈဝႃႈ ၸႂ်ႉႁဝ်းဝႆႉ။ ၵဝ်ၼၼ်ႉမႃးလႄႈ ႁဵတ်းဢၼ်ၼၼ်ႉလႄႈ ႁဵတ်းဢၼ်ၼၼ်ႉလႄႈ ႁဵတ်းဢၼ်ၼႆႉလႄႈ သိုဝ်ႉဢၼ်ၼၼ်ႉလႄႈ ဢဝ်ဢၼ်ၼႆႉလႄႈ ဢဝ်မေးလႄႈ ၵႂႃႇမိူၼ်မႄႈလႄႈ ၶႃႈဢမ်ႇၸၢင်ႈဢဝ်ဢီႈသင်။ ဢဝ်မေးႁႂ်ႈၶဝ်မိူၼ်မႄႈႁဝ်း မႄႈႁဝ်းၵေႃႈ ၸႂ်ႈၼႃႈ တၢင်းႁၢင်ႈလီၵႂႃႇ တၢင်းႁၢင်ႈလီ လႆႈၵဝ်မိူၼ်ၵၼ် ၵဝ်မိူၼ်ႁၢင်ႈၵဝ်ၼႆႁႃႉ။ ဢေႃႈ ပေႃးဝႃႈတၢင်းႁၢင်ႈလီတႄႉ ပဵၼ်မႄႈႁဝ်းလႆႈဢေႃႈၶႃႈ။ ဢွၵ်ႇမႃး ၸုၵ်းဢွၵ်ႇမႃးၼႆႉ မႄႈၶဝ် ဢႃးလူဝ်း ၼႆၼေႃႈ ဢႃးလူဝ်း လုၵ်ႈၸၢႆးဢိူၺ်း မႄႈ မၼ်းၸႂ်ႈႁၢင်ႈၵူၼ်းၼေႃႈလုၵ်ႈဢိူၺ်း၊ မၼ်းၸႂ်ႈႁၢင်ႈၵူၼ်းၼေႃႈလုၵ်ႈ။ ပိူၼ်ႈထုၵ်ႇလၢႆးမိုဝ်း ပိူၼ်ႈလႆႈပဵၼ်ၵူၺ်းလူး။ မဵဝ်းၼႆႉ ပဵၼ်ၼၵ်ႉမုၵ်ႉပိၺ်ႇၺႃႇ ပိူၼ်ႈမေႃၼႃႇ လႆႈပဵၼ်ၵူၺ်းလုၵ်ႈဢိူၺ်း မႄႈဝႃႈ။ မၼ်းပဵၼ်မႃၼႃႇမႃတႃလူး၊ ၶႃၵေႃႈၸိုဝ်ႈၸႂ်ႈ ၵႅမ်ႈၵေႃႈၸိုဝ်ႈၸႂ်ႈ ၶူပ်းၵေႃႈၸိုဝ်ႈၸႂ်ႈ တႃၵေႃႈၸိုဝ်ႈၸႂ်ႈ ၶႃၵေႃႈမၼ်ႈမႅၼ်ႈတႄႉလူင်ၼႆ။ ဢႃးလူဝ်း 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 ၵွၼ်ႇႁဵတ်းႁႂ်ႈမၼ်းငၢႆႈငၢႆႈတႄႉ ၵွၼ်ႇႁဵတ်းႁႂ်ႈမၼ်းငၢႆႈငၢႆႈ ၵွၼ်ႇၼႆႉ ပွင်မိူၼ်ၼႆလႄႈ မႃးႁဵတ်းလုၵ်ႈပိူဝ်ႉၵေႃႈ ပေႃးဢမ်ႇဢၢပ်ႈဝႆႉယူႇ။ ဢႃးလူဝ်း ၸႃႉတႄႉမႂ်း ႁၢင်ႈၵူၼ်းၼႆႉ ပွင်မိူၼ်မွၵ်ႇ ဢၼ်မႂ်းလုၵ်ႈၵဵပ်းဢဝ်ၼၼ်ႉတႄႉ ဢႃးလူဝ်း ငၢႆႈငၢႆႈဢႃး လုၵ်ႈၸၢႆးမၼ်းၼႆႉ။ သေႁဝ်း ပေႃးဢမ်ႇႁၢင်ႈလီသေၼွၼ်းႁႃႉ ပီႈၶုၼ်ယႃႇပေၵဝ်း ၵူဝ်လႆႈတူၵ်းဢၢႆ ႁဵတ်းၼႆလူး ပေႃးဢမ်ႇႁၢင်ႈလီႁဝ်းၼႆႉ တူၵ်းဢၢႆ ၼႆဝႃႈၼႃႇ။ ပေႃးပႆၵေႃႈ ၸဵဝ်းမႃး ၼႃႈမၢင်သႃ ပီႈၵူၼ်းငၢၼ်း ၵၢမ်ႇလႆႈမိူင်းပိုၼ်ႉၵႆဝူၺ်း ၶိုၼ်းယၵ်ႉတူၺ်းပႃးတၢင်းလင်ၼႆႉ ႁဵတ်းၼႆလူး ၵျေႃႇၼႃႇၵေႃႈလူး မီးယိင်းၶဝ် ၵေႃႈၽွင်ႈၸႂ်လမ် ၽႅတ်ႈသိၼ် ၽိူၵ်ႇ သိင်ႇတူၵ်းတီႈ ၵိူဝ်ႇၵျူဝ်း ၵျူဝ်း ပိူဝ်ႈၽီမီးၵႅၼ်ႇ ၽႅတ်ႈသိင်ႇ ၽႅတ်ႈသိင်ႇၶဝ် သိင်ႇတႄႉ ၽီၵႅၼ်ႇၶဝ်ဝႃႈ ၸင်ႇႁွင်ႉၺႃးၽီမၢၼ်ႇ တီႈမိူဝ်ႈလႂ် ႁဝ်းဢမ်ႇလႆႈဢဝ်ႁိုဝ် ၵႅၼ်ႇၼႆႉ မႃးယူႇႁဝ်းၼႆႉ ဝႃႈတီႈၶုၼ်လီမၢင်သႃႇၵႃႇယၢၼ်ႇမိူင်းႁဝ်း တႃႇၼႃႇၸဝ်ႈပႃႇရႃႇၼသီႇ ထႃႇၼီႇတိူင်းၵျီးၼေႃႈ ဢသၢင်ႇ ဢထၢင်ႇ ပီႈၶုၼ်မီးၼမ်ၼႃႇ တီႈၵဝ်ႇမီးယိင်းမိူင်းပိူၼ်ႈၼႆႉ ၸွင်ႇသမ်ႉထႅင်ႈလီ ၶႄႇၶႄႇမိူၼ်ၼွင်ႉသႅင်ၼၢင်း ၵၢင်ၽၢင်ၼူၼ်း ၵူၼ်းႁူမ်ႈမိူင်းဝၼ်းယူႇသဝ်း ၵႃႈၵေႃႈၵႃႈၶၼႃႇ ၸဝ်ႈၵၢင်ႇၵႃႈၶႄႇၶႄႇ ၸႂ်ၼၼ်ႉတၢႆ ယူႇဢၼ်ၶုၼ်ဢဝ်မႃးဢဝ်ၼၢင်း ဢမီးတၢင်းလင်ၶိုၼ်ႈၼႃႈသဝ်း ယူႇၶၢင်ႈၽႃၵွႆၶႂ်ႈဢူဝ်းၸဝ်ႈ ဢလေႃးၵမ်ႇ ၵႂႃႇတၢင်းလင်မၢင်လႆႈ ဢေႃႈ ၵႂႃႇတၢင်းၼႃႈယၢမ်းလႆႈ မၢင်ၵေႃႈမႃးဢဝ်တၢင်းလင်ၶိုၼ်း ဢဝ်ႁဝ်းၶႃႈဝၢင်းလႃး ၵႂႃႇလႃႈ ၶႂ်ႈၵႂႃႇၵေႃႈ မၼ်းၸဝ်ႈၵေႃႈ ၶဝ်ႈႁိုဝ်သၢင်ႈၽွႆႈလၢတ်ႈပၼ်ယိင်းၶဝ်ၼေႃႈ ဝႃႈၵႃႈၼၢင်းၶဝ်တင်းၸိူဝ်း ၼၢင်းၶဝ်တင်းၸိူဝ်း ပီႈတေၸပ်းသေလင်ႁိုဝ်သၢင်ႈၽွႆႈ တေႃႇတတ်းၼမ်ႉၵေးၵဵဝ်ႇၶိုၼ်ႈမွင်ယဝ်ႉ ဝႃႈၵႃႈၼွင်ႉတၢင်းသဵင်ႈ ၼွင်ႉတၢင်းသဵင်ႈ ဝၢႆးၵႂႃႇယဝ်ႉပီႈယႂ်ႇ ဝၢႆးၵႂႃႇ ဝၢႆးဢၼ်ပီႈၵႂႃႇယဝ်ႉ ၼွင်ႉယႃႇယွင်ႇတၢင်းပလၢင်ႇႁဝ်း ၶႂ်ႈဢဝ်ၽူႈလႂ် ၶႂ်ႈဢဝ်ၵေႃႉလႂ် ၶႂ်ႈတႄႇၵေႃႉလႂ်ၵေႃႈတႄႇ ၶႂ်ႈဢဝ်ၶႄႇမၢၼ်ႈၶိုၼ်ႈၵႂႃႇတႆးၵေႃႈ မီးလီၵၢင်ၸႂ်ယူႇ မႃးၼႃႈၼၢင်း ၸႅမ်ႇၼူမ် ၶႂ်ႈၽူႈလႂ်ၵေႃႈ ၼၢင်းမိုဝ်းၵေႃႈၼူမ်ၼႃႈၼၢင်းၼႃႈ ႁဵတ်းၼႆၵေႃႈၼူမ် ၶႂ်ႈၼူမ် ႁဵတ်းၼႆ သင်ႇမၼ်းၶဝ်ၸိူင်ႉၼၼ်လႄႈ ၶဝ်ၵေႃႈဢမ်ႇၸႂ်ႈ ဢဝ်မႆႉဢလွင်းဢဝ်တူၺ်းတပဵင်း 500 ဢၼ်လႂ်ၶိုၼ်ႈဝႃႈ မၢင်ၽွင်ႈ ႁိူၼ်းၶၼ်ႁိူၼ်းသၢင်ႈၽေႃးၶဝ်လႆၶိုၼ်ႈၼၼ်ႉ ၸိုင်ၸိုင်ၸိုင် ထႅင်ႈလႄႈ ၶဝ်တႄႉၵျေႃႇသူၼ်းၼၼ်ႉၼႃႇ ယိင်းၵေႃႈဢမ်ႇဢဝ်ၵႂႃႇၼႃႇမႆႉ ယိင်းယိင်းၵေႃႈ လူႉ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  ပူၼ်ႉၶိုၼ်ႈ ပူၼ်ႉၶိုၼ်ႈမိူင်းပႃႇရႃႇၼသီႇၶဝ်ၶိုၼ်ႈဝႃႈ ၶျႃႉတႃႇလႄႈ ပိူၼ်ႈမႃးထၢမ်သိုဝ်ႉၶူဝ်းၶဝ် လူႉၶႅမ်ႉၼႃႇ ပိူၼ်ႈမႃးထၢမ်သိုဝ်ႉၶူဝ်းၶဝ်တႃႇလႄႈၵေႃႈ ၵၢင်ၵေႃႈယႂ်ႇ ၽိုၼ်ၵေႃႈမႂ်ႇ ၶႅမ်ႉၵေႃႈၶႅမ်ႉ မၼ်းၸဝ်ႈၼႆႉ ဢမ်ႇၶၢႆ ၵႆႉပၼ်လၢႆပိူၼ်ႈ ပၼ်တူၺ်း ၵႃႈၶျႃႉတႃႇႁိူဝ်းသၢင်ႈၽေႃးမိူင်းလႂ်ၵေႃႈ ပၼ်လၢႆပိူၼ်ႈ ပေႃးမီးယိင်းမႃးလႄႇ ပေႃးထၢမ်တူၺ်း ပဵၼ်လုၵ်ႈသထေးဝႃႈ ပိူၼ်ႈယၢမ်ႈၶၢႆၶူဝ်း ၶၢႆၶူဝ်း ပိူၼ်ႈယၢမ်ႈၶၢႆၶူဝ်း ၶၢႆၵူႈ ၶၢႆၽေး ၶၢႆပိၵ်ႈ ၶူဝ်းမိူင်းပိူၼ်ႈမီးဝႆႉလႆႈပၼ်ဢႃႈ မၢင်လုၵ်ႈသထေး မၢင်ၵေႃႉပၼ်သိူဝ်ႈ မၢင်ၵေႃႉပၼ်သိၼ်ႈၼႆ မၢင်ၵေႃႉၵေႃႈပၼ်ၽႅၼ်ႇၸႃႉ ၸၢႆႉပဵၼ်ၶဵင်ႇႁူဝ်ၼႆ ပၼ်ၼေႃႈ။ ဝႆႉၵႃႈပၼ်ၼႆႉ ဢဝ်ယဵၼ်ၵႂႃႇ ယဵၼ်ၵႂႃႇ ဢၼ်ၼၼ်ႉ ပတ်ႉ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  ဝၢင်းဝၢင်းဝၢင်း ၶိုၼ်ႈမိူဝ်ႈၼႆႉ ၶၢဝ်းတၢင်းၶိုၼ်ႈၸွမ်းၼမ်ႉ 7 လိူၼ် ၽႅဝ်ၵေႃႈၽႅဝ် ၵေႃႈလီယၢပ်ႇ ၶိုၼ်ႈၼႆႉ ၽႅဝ်ယဝ်ႉ ၽႅဝ်ယဝ်ႉ။ ပေႃးဝႃႈ မိူဝ်ႈၽႅဝ်ၵဝ်ၼႆႉ မိူဝ်ႈႁဵတ်းတူဝ်မေႃႇတေၵႃႈ ၶျႃႉသိုဝ်ႈၶွင်တႃႇႁိူဝ်းသၢင်ႈၽေႃးမိူင်း ၵေႃႈလီယၢပ်ႇ ပီႈလီငၢမ်းငၢမ်း ပၼ်ၼႆဝႃႈ ပေႃးပဵၼ်ၵၢၼ်ဢဝ်လုၵ်ႈၵၼ်ၼၼ်ႉလႄႈ မၼ်းၸဝ်ႈၵေႃႈ ႁဵတ်းသုမ်ႉႁဵတ်းသွင်ႇ ႁႂ်ႈငၢမ်းငၢမ်းတႄႉ ၵမ်းၼႆႉယူႇ ၶၢႆၶူဝ်းမၼ်းၸဝ်ႈၼၼ်ႉ တပဵင်း 500 ၵေႃႈၶၢႆ မၼ်းၸဝ်ႈတႄႉၵေႃႈ ၸႅတ်ႈတလၢင်းၵႂႃႇ တၢင်းမိူဝ်းတၢင်းၵေႃႈ ပဵၼ် 500 ၵေႃႈ သမ်ႉႁဵတ်း 500 ထႅဝ်ၵေႃႈလူး မၼ်းၵေႃႈၶၢႆထႅဝ်ထႅဝ်ၼႃႇ ၵေႃႈၶၢႆႁွင်ႈႁွင်ႈ ၼမ်ၼႃႇလူး ၽေးၵေႃႈၽေးမိူၼ်ၵၼ်ၼၼ်ႉၼႃႇ ၽေး လဵဝ်ၼႃႇ ၵွႆးၵႃႈ ၵႃႈၶၼ်တႄႉ မၼ်းၸဝ်ႈလၢတ်ႈဝႆႉသိုဝ်ႈသိုဝ်ႈၼၼ်ႉၼႃႇ လၢတ်ႈဝႆႉသိုဝ်ႈ ပေႃးဢၼ်ၶၢႆ 1 ပျႃး ၶၢႆၶၼ် ပေႃးဢၼ်ၶၢႆၶၼ် ၶၢႆ 50 ယူႇၼႆလူး မၼ်းၵႃႈၼႃႇၼၼ်ႉၼႃႇ ပိူၼ်ႈၶႂ်ႈလႆႈ ပိူၼ်ႈႁတ်းသိုဝ်ႉၼၼ်ႉၼႃႇ မိူင်းပိူၼ်ႈၵေႃႈသမ်ႉ မၢင်မဵဝ်းမၼ်းသမ်ႉမီးၼၼ်ႉၼႃႇ မႆႈ ၵဝ်မႃးတူၺ်း မႂ်းမႃးတူၺ်း ၵဝ်မႃးတူၺ်း မႂ်းမႃးတူၺ်း လုၵ်ႈၵူၼ်းမႃးတူၺ်းၶူဝ်းၼႆႉ ဢမ်ႇၸၢင်ႈဝႃႈ ပဵၼ်ႁၢင်ႉ ပဵၼ်သၢဝ် ပဵၼ်မၢႆႈ ပဵၼ်မႄႈႁိူၼ်း လၢႆလၢႆ လၢႆဢွၵ်ႇ လၢႆဢွၵ်ႇ ၶူဝ်းၵူၼ်းၸၢႆးမၼ်းၸဝ်ႈသမ်ႉ ၽႄႈၽႄႈ ၶူဝ်းမႄႈယိင်းလၢႆလၢႆ ပိူၼ်ႈမႃးၶၢႆၶူဝ်းၼၢင်းယိင်းဝႃႈ ပိူၼ်ႈမႃးၶၢႆၶူဝ်းၼၢင်းယိင်းဝႃႈ ၶူဝ်းမိူင်းပႃႇရႃႇၼသီႇ တေႇၵီႇၶဝ် မႃးၶၢႆၶူဝ်းၼၢင်းယိင်းဝႃႈ ၶူဝ်းၵူၼ်းၸၢႆးၶဝ် ၸဝ်ႈဢမ်ႇပႃးမႃးၼႆ။ ဢလူဝ်း ၸဝ်ႈၶဝ်ၵေႃႈ ငၢႆႈငၢႆႈ ၸဝ်ႈၶူဝ်းၸိူဝ်းၼၼ်ႉၵေႃႈ ၵေႃႉလႂ်ၵေႃႈ ၶႅၼ်ႇၼႃႇ တႃႇၵေႃႉၼႆႉ လူပိူၼ်ႈသိင်ႇသိင်ႇဢႃႈ။ ဢၼ်ၶူဝ်းတႄႉ ဢမ်ႇႁူႉၼႆဝႃႈ ပေႃးၵႂႃႇလႆႈဢုပ်ႇၸဝ်ႈၵူၼ်းၶၢႆၵေႃႈ ႁဝ်းၵေႃႈ ၵေႃႈလႆႈဢွၵ်ႇ မိူဝ်ႈလႆႈဢွၵ်ႇမႃးၼႆႉ ဝႃႈ ထၢမ်ဝၼ်းၸဝ်ႈ မၼ်းၸဝ်ႈၵေႃႈ ၵႂႃႇယၢမ်းမိူဝ်ႈၸဝ်ႈပႂ်ႉ ၶူးဢၼ်ၸဝ်ႈၵႃႈသၢင်ႇၼႆႉ မီးၵူၼ်းလႆႈမႃး ၸဝ်ႈႁၢင်ႈလီၼႃႇလူးၼေႃႈ။ ၶဝ်မႃးၵမ်းၼႆႉ ၽူဝ်ၶဝ်မႃးၽႅဝ်ၼႆႁွင်ႉ ဢေႃႈ ၶူးၼႆႉ ၽိုၼ်ၵႃႈႁိုဝ်ၶႃႈ။ ၽိုၼ်ၵႃႈႁိုဝ်ၵေႃႈ ၵူၺ်းၵႃႈ မိူင်းၼွၵ်ႈႁဝ်းၶဝ် ပေႃးတၼ်းၼႆႉ ယူႇသူႇယမ်သုၺ်ႇၵႃႈလႃႈ။ ဢေႃႈ မိူင်းတၼ်းၼႆႉ မိူင်းၶႅမ်ႉၼႆႉ ၵႆႉပၼ်ဝႃႈ ၽိုၼ်သီႇႁႃႈပျႃး ၵဝ်ၶႃႈ ဢဝ်ပေႃးသီႇႁႃႈပျႃး ၵူႈပွၵ်ႈ ၵႃႈၵူၼ်းၼၼ်ႉ ၽိုၼ် 2-3,000 မိူဝ်ႈလဵဝ်ၼႆႉၼႃႇ။ ဢေႃႈ ႁဝ်းပီႈၼႆႉ လႆႈၶၢႆယူႇ 400-500 ၵေႃႈ ၸႂ်ႈၼႆ။ ဢူဝ်း သိုဝ်ႉလႆႈတႄႉ ႁဝ်းၶႃႈဢမ်ႇႁတ်း သိုဝ်ႉလႆႈတႄႉ သိုဝ်ႉလႆႈ ႁဝ်းၶႃႈဢမ်ႇႁတ်းသိုဝ်ႉၶႃႈ ပီႈဢိူၺ်း ပီႈ ၶူဝ်းပီႈႁဝ်းၶဝ်ၼႆႉ လဝ်ႈတႄႉလဝ်ႈၶႃႈယဝ်ႉ။ ပေႃးလဝ်ႈတွင်ႈၼွင်ႉ ၼွင်ႉႁဝ်းၶဝ် ၶႂ်ႈလႆႈ ၶႂ်ႈလႆႈၵေႃႈၶႃႈဢေႃႈ။ ပၼ်ၼေႃႈ သိုဝ်ႉၽိုၼ် ၵေႃႉမႃးသဵတ်ႈထႅင်ႈ ပၼ်သိၼ်ႈၽိုၼ် ၵေႃႉမႃးသဵတ်ႈထႅင်ႈ ပၼ်ၶဵၼ်ႁူဝ်သဵၼ်ႈ မိူဝ်ႈမီးယူႇၼႆႉ ၶဝ်လုၵ်ႈသထေးၵၼ်ၵေႃႈလႄႈ ၶၢႆဢေႃႈ သိၼ်ႈမႃးဢိတ်း ၵႂႃႇမႃးၵိုၵ်းသိူဝ်ႈၵဝ် ၶၢႆဢေႃႈ သိူဝ်ႈမႃးဢိတ်း ၵႂႃႇၵိုၵ်းၶိၼ်ႁူဝ်ၵဝ် ၶၢႆဢေႃႈ ၶိၼ်ႁူဝ်မႃးဢိတ်း ၵႂႃႇၵိုၵ်းသိၼ်ႈၵဝ် ၵမ်းၼႆႉ မီးယိင်းသၢမ်ၵေႃႉ ထဵင်ထၢမ်သိုဝ်ႉၶူဝ်းၵၼ် ၵေႃႈဢမ်ႇၶႂ်ႈၶၢႆ မႃးဢမ်ႇၶႂ်ႈၶၢႆ ဝၢင်းဝၢင်းမႃးၵမ်းၼႆႉ ပဵၼ်ၽူဝ်ၵဝ်လူး ၽၢၵ်ႇမႃး။ ၽႂ်ၵေႃႈဝႃႈ ပဵၼ်ၸူႉၵဝ်ဢိူဝ်ႈ ၽၢၵ်ႇမႃး။ ၽႂ်ၵေႃႈဝႃႈ ၸူႉၵဝ်ဢိူဝ်ႈဢီႈ၊ ၽႂ်ၵေႃႈဝႃႈ ၸူႉၵဝ်ဢိူဝ်ႈဢီႈ။ ၵူၼ်းၸၢႆးပႆႇႁူႉတူဝ်ၶဝ် ႁဵတ်းၽူဝ်ၶဝ်တင်းသၢမ်ၵေႃႉ။ ၶဝ်ၶႂ်ႈလႆႈၵွႆးၶဝ်လူး။ မၼ်းၵႆႉပဵၼ်ၼႃႇ ၼၢင်းယိင်းၼႆႉ ပေႃးၶဝ်ၶႂ်ႈလႆႈၵႂႃႇႁၼ်ႁိူၼ်းပိူၼ်ႈ ဢၼ်ၼၼ်ႉၼႃႇ ႁိူၼ်းႁဝ်း ႁဵတ်းၼႆၼႃႇ။ ၵူၼ်းၸၢႆးပႆႇၶႂ်ႈလႆႈၶဝ်ၵေႃႈ ၵူၼ်းၸၢႆးယင်းပႆႇႁူႉ ၼၼ်ႉႁိူၼ်းႁဝ်း ႁဵတ်းၼႆၶဝ် သဵင်ႁဝ်းဢိူဝ်ႈၼၼ်ႉ ႁဵတ်းၼႆၶဝ် ႁႂ်ႈၶီႈၸဵပ်းမၼ်းပႆႇႁူႉဢိတ်း။ ၼႆၵေႃႈၼၼ်ႉၼႃႇ ၸူႉၵဝ်လူးဢီႈပၼ် ၽူဝ်ၵဝ်လူးဢီႈပၼ် ၽူဝ်ၵဝ် ၽူဝ်ၵဝ်ၼႆႉ ၶဝ်ၵၼ်ၵၼ်ႉပိုၼ်းၵၢင်ၵျူဝ်ႇၵေႃႈလႆႈ ၵၼ်ႉပိုၼ်းၵၢင်ၵျူဝ်ႇဢႃႈ။ ၶဝ်ၵေႃႈၶႂ်ႈၶၢႆလုၵ်ႈၶူဝ်းလႄႈ ၶဝ်ၵေႃႈၶႂ်ႈႁႂ်ႈပဵၼ်ၸုမ်ႇဢဝ်ၼႃႇ။ ၵေႃႈလႆႈၼိုင်ႈတၢင်းၸုမ်ႇ မၼ်းၶႅမ်ႉၼႃႇလူး လိၼ်မၼ်းမႃးတၼ်းလိၼ်ဢဝ်ၼႃႇ။ ၸႂ်မူ ၸႂ်ၵူၼ်းၼႃႇ မၼ်းၼိုင်ႈၶူဝ်းမႂ်ႇသႂ်ႇၶူဝ်းလိၼ်ၼႆႉ ၸႂ်ပေႃးပိဝ်ယွင်ႇယွင်ႇဢဝ်ၼႃႇ။ ၸႂ်ပေႃးတၼ်းၼႆႉ မၼ်းလႆႈယိပ်းလိၼ်ၼႃႇလူး မၼ်းၵျေႃႇၼႃႇလူး။ ၼႆႉၶွင်ႁဵတ်း ၸဵတ်းၸုင်ႁေ သိၼ်ႈၼမ်ႉၶႅမ်ႉသိူဝ်ႈ မီးၶဵၼ်းႁူမ်ႈ မီးမၢင်ၵေႃႉၶဵၼ်းႁူမ်ႈၶႅမ်ႉသိူဝ်ႈ သမ်ႉမီးသိၼ်ႈ မီးမၢင်ၵေႃႉသိူဝ်ႈၵေႃႈၶႅမ်ႉ တၢင်းၼိူဝ်ၵေႃႈမီး တၢင်းတႂ်ႈၵေႃႈမီးၼႆ ၶဝ်ထၢမ်သိုဝ်ႉၵၼ် မၼ်းလႆႈၼၼ်ႉၼႃႇ ႁႂ်ႈႁူဝ်ပိတ်းၵၼ်ၼႃႇ ၶဝ်လႆႈ ဝႃႈၵၼ် ႁူဝ်လႆႈသထေး ၽွမ်ႉၸိုင်ၼပ်ႉၼိူဝ်ၽႂ်ၼေႃႈ ၶဝ်တၢင်ႇထႅဝ်ဢမၢတ်ႈၼႃႇ ဢမၢတ်ႈဢၼ်ဢမူႉလႄႈ တၢင်ႇထႅဝ်ႁေႃၶမ်းၼႃႇ ဢဝ်တၢင်ႇထႅဝ်ႁေႃၶမ်း ၸဝ်ႈႁေႃၶမ်းၼႆႉ ၶႂၢင်းမႃးတင်းသၢမ်ၼၢင်း လုၵ်ႈသထေးၵူၺ်းၼေႃႈ။ ၵမ်းၼႆႉ ၸဝ်ႈႁေႃၶမ်းမႃး ၶူဝ်းၽႂ် သူဢဝ်လႂ်မႃးၼႆ။ ဢေႃႈ ၶူဝ်းမိူင်းပႃႇရႃႇၼသီႇၶႃႈ ၼႆလူးၼေႃႈ။ ႁႃး ၼႆတႄႉဢမ်ႇလႆႈ သူၵႂႃႇမႃးၵေႃႈ သိမ်းမႃးၼႆ။ ၶုၼ်ႁေႃၶမ်းသမ်ႉ ဢဝ်ပႅတ်ႈတင်းသၢမ်ၽိုၼ်ၼႃႇ ၵမ်းၼႆႉ ဢဝ်ပႅတ်ႈတင်းသၢမ်ၽိုၼ်ၼႃႇ ဝႆႉၵႃႈၵၢင်သမ်ႉ ပၼ်ၶဝ် ၼိုင်ႈၵေႃႉလႂ် ၼိုင်ႈၵေႃႉလႂ်ၼၼ်ႉ ပၼ်ဢူဝ်ႈ သိမ်းဢေႃႈ သိမ်းဢေႃႈ ပၼ်ၵူႈၵေႃႉ 500 500 ၵႃႈၶဝ်ၵႂႃႇ လႆႈမႃး ၵေႃႉ 500 ၵမ်းၼႆႉ လႆႈ 500 ၵေႃႈ ဢမ်ႇၵိၼ်ၼႃႇ ၵႃႈႁိုင်ၵေႃႈ လႄႈ ၵမ်းၼႆႉ ၶဝ်ဝၢင်းၵၼ်ဝႃႈ ဢီႈဢိူၺ်း ၼႆဝႃႈ ဢၼ်ႁဝ်းၽိတ်းၵၼ်ၼႆႉ ၸိူဝ်းၸႂ်ႈယဝ်ႉ။ မိူၼ်တင်းႁဝ်းမိူဝ်းၶၢႆသိၼ်ႈၶၢႆသိူဝ်ႈ ပၼ်ၸဝ်ႈႁေႃၶမ်း ၵမ်းၼႆႉ ႁဝ်းလႆႈမႃးၵေႃႉ 500 ႁဝ်းသမ်ႉတေၵႂႃႇႁႃၸဝ်ႈပိူၼ်ႈ ႁဝ်းဢမ်ႇလႆႈၼိုင်ႈၵႂႃႇၼႆ တေႃႇႁဝ်းသမ်ႉတေမီးၼႃႈမီးတႃ ၸႃႉလႆႈသိၼ်ႈၵႂႃႇ သင်လႆႈၼိုင်ႈၵႂႃႇၶိုၼ်းလီဢိူဝ်ႈ၊ သင်လႆႈသိူဝ်ႈၵႂႃႇ လႆႈၼိုင်ႈသိူဝ်ႈၵႂႃႇၶိုၼ်းလီဢိူဝ်ႈ၊ လႆႈၶဵၼ်းႁူဝ်ၶဵၼ်းၶိုၼ်းၵႂႃႇလီ ၸဝ်ႈပိူၼ်ႈလီဢိူဝ်ႈ။ ၼႆလႄႈ လႆႈငိုၼ်းမႃးၵေႃႈ ႁဝ်းသမ်ႉပဵၼ်သထေးၶွင်ၵဝ်ႇ၊ လႆႈၵေႃႈဢမ်ႇၼၵ်းၵႃႈႁိုဝ် လႆႈၵေႃႈဢမ်ႇပဝ်ၵႃႈႁိုဝ် ဢၼ်ၼႆႉယၢပ်ႇၵႃႈႁိုဝ်။ ပေႃးလႆႈႁဝ်းၽိတ်းၵၼ် သမ်ႉၽိတ်းၵၼ်ၵေႃႈ ႁဝ်းလႆႈဢုပ်ႇၸဝ်ႈပိူၼ်ႈၵူႈဝၼ်း ၵူႈဝၼ်းၼေႃႈ၊ ပေႃးလႆႈသိၼ်ၵေႃႈ ၼိုင်ႈသိၼ်ၵႂႃႇ ႁဝ်းဢမ်ႇမီးပိင်ႇၺႃႇလူး ဢၼ်တၢင်းႁႂ်ႈၼႆႉမေႃႈ။ သင်မီးပိင်ႇၺႃႇ ပႅၵ်ႇၵဝ်ၼိုင်ႈသိၼ်မႃးႁေ မိူဝ်ႈၽုၵ်ႈမႃးၼိုင်ႈသိူဝ်ႈၵဝ်ႁေ မိူဝ်ႈၽုၵ်ႈၵဝ်ၶဵၼ်းႁူဝ်မႃးႁေ မႃးၶိုၼ်းၼိုင်ႈသိၼ်ၵဝ်ၼႆ ၽူတ်ႈၵၼ်ၵႂႃႇ ၶိုၵ်ႉၶိုၵ်ႉ ၼိုင်ႈသိၼ်ၵူႈၵေႃႉယူႇ။ ၼႆႉ ပေႃးလႆႈႁဝ်းမေႃလဵင်ႉၵၼ်ၼႆ ပေႃးၶႂ်ႈၵိၼ်ယူႇလူး။ ၸႂ်ႈတႄႉဢိူဝ်ႈၼေႃႈ။ ၶဝ်ၶိုၼ်းထုၵ်ႇမေႃၵၼ်မႃး ဢဝ်ငိုၼ်းၵေႃႉ 500 ၶဝ်လူး။ ဝႃႈ ၶေႃႈၼႆႉၼႆႉ ၵဝ်တေဢဝ်ပၼ်လုၵ်ႈယိင်းၵဝ်ၼႃႇ။ ႁွင်ႉလုၵ်ႈယိင်းမႃးၵေႃႈမႄႈ လုၵ်ႈယိင်းဢႃႈ ဢေႃႈ မႃးၼႆႉလူး ပေႃႈ။ ဢေႃႈ ပေႃႈ ဝၢင်းၶႃႈ ပေႃႈ။ ႁိူဝ်ႉ မႂ်းၶႂ်ႈလႆႈၶူဝ်းမႂ်ႇ ၶူဝ်းမိူင်းႁဝ်းၼႆႉ မီးဝႆႉၸိူင်ႉၼႆ။ ဢေႃႈ ပေႃႈ ဢဝ်လႂ်မႃးၶႃႈ ပေႃႈ။ ၵဝ်ႁူႉပေႃးတီႈလုၵ်ႈသထေးဢိူဝ်ႈ။ လုၵ်ႈသထေးၶဝ် သမ်ႉဢဝ်လႂ်မႃးၶႃႈလႃႇ ပေႃႈ။ ၶဝ်ၵႂႃႇဢဝ်တီႈပီႈၼွင်ႉၸဝ်ႈႁိူဝ်းမိူင်းၵႆဝႃႈ ၵွင်ႉလႆႈသိၼ်ႈ ၵွင်ႉလႆႈသိူဝ်ႈ ၵူၼ်းၼိူဝ်လႄႈ ၶဝ်ၽိတ်းၵၼ်ယွၼ်းလႄႈ ၵွင်ႉလႆႈသိၼ်ႈၼႆႉလႄႈ ၵွင်ႉလႆႈသိူဝ်ႈ ၵွင်ႉလႆႈၶဵၼ်းႁူဝ်ၵဝ် ၶဝ်ဝၢင်းၵၼ်လႄႈ ဢမူႉဢမ်ႇယဝ်ႉလႄႈ မႃးၽႅဝ်ၵဝ်ပေႃႈၸဝ်ႈ ၵဝ်ပေႃႈၸဝ်ႈ သိမ်းဢဝ်တင်းသၢမ်ၽိုၼ်ၼႆႉလႄႈ ပၼ်ငိုၼ်းၶဝ်ၵေႃႉ 500 ႁႂ်ႈလႄႈ ၶဝ်မိူဝ်းၼႆႉ လႄႈ တင်းသၢမ်ၽိုၼ်ၼႆႉၵေႃႈ ဢၢပ်ႈပၼ်လုၵ်ႈယိင်းၵဝ်။ ဢေႃႈ ပေႃႈဢိူၺ်း ၶူဝ်းဢမူႉၼႆႉ ၶႃႈလုၵ်ႈဢမ်ႇၶႂ်ႈၼိူဝ်ႈ ၶႃႈလုၵ်ႈဢမ်ႇၶႂ်ႈၼိူဝ်ႈ။ ႁဝ်းပဵၼ်ႁေႃၶမ်းလူင် ပေႃႈ သမ်ႉၵႂႃႇၶီႇၼဵၵ်းၵဵၵ်းဢဝ် ၶူဝ်းၶွင်ၵူၼ်းမိူင်း ၶူဝ်းၶွင်သထေးလႄႈ ပၼ်ၵႃႈပၼ်ႁူဝ်လႄႈ ဢဝ်မႃးပၼ်လုၵ်ႈယိင်းၼႆႉ လုၵ်ႈယိင်းၵွင်ႇၶႄႇဝႃႈ ႁဝ်းလုၵ်ႈပဵၼ်လုၵ်ႈၵူၼ်းၽၢၼ်ၵွင်ႇၸႂ် ပေႃႈဢိူၺ်း ၸၢင်ႈဢဝ်ႁႅင်းၶႃႈ သိူဝ်ႈၽႂ်ၵေႃႈပၼ်မၼ်းၶိုၼ်းၼႆလႄႈ သိၼ်ႈၽႂ်ၵေႃႈပၼ်မၼ်းၶိုၼ်းၼႆလႄႈ ၶဵၼ်းႁူဝ်ၽႂ်ၵေႃႈယိုၼ်ႈပၼ်မၼ်းၶိုၼ်းၼႆလႄႈ ဢၼ်ၼႆႉ ပိူၼ်ႈႁႃၵူၼ်းလဝ်း ပေႃႈဢိူၺ်း ပိူၼ်ႈႁႃၵူၼ်းလဝ်းၶႃႈဢေႃႈ။ ပိူၼ်ႈတေဝႃႈတႄႉ ပိူၼ်ႈႁႃလုၵ်ႈယိင်းပေႃႈၼႆႉ ပေႃးဢမ်ႇႁဵတ်းၼႆ ၼႂ်းၶူမ်းၶႅဝ်ၼႆႉ ပိူၼ်ႈဝႃႈဢမ်ႇမီးၽႂ်သိုဝ်ႉလႆႈၶႃႈဢေႃႈ ပေႃႈဢိူၺ်း။ ပိူၼ်ႈပၼ်လၢႆၶဝ်ၶႃႈၼႆႉ ပေႃးပဵၼ်ၼႆ ၶဝ်ဢမ်ႇၶၢႆၶႃႈ။ ၶူဝ်းၸၢၼ်ႈၼႆႉ ၶူဝ်းႁႃလႅၵ်ႈၼၢင်းယိင်းႁၢင်ႈလီဝႆႉၶႃႈလူင် ပေႃႈဢိူၺ်း။ ၵူၺ်းၵႃႈ ပေႃးပေႃႈပၼ်ဢၽၢင်ႉၵေႃႈ လုၵ်ႈယိင်းတေၵႂႃႇလွမ်တူၺ်းၶႃႈဢေႃႈ ပဵၼ်ၶူဝ်း ပီႈၼွင်ႉမိူင်းလႂ်ၵေႃႈ လႆႈလူး မႃးၵႂႃႇလွမ်တူၺ်းၵေႃႈလႆႈၼႃႇ။ မႂ်းၵျိူၵ်ႈၵေႃႈသိုဝ်ႉ မႂ်းထိူၵ်ႈၵေႃႈဢဝ် ၵမ်ႇဝႃႈသင်ၵေႃႈ တိုၼ်းဝႃႈ တေမိူဝ်ႈလႂ်ၸႂ်မႂ်းဝႃႈလူး ၸႂ်ႁိုဝ်မေႃႈ။ ၶူဝ်းၸၢၼ်ႈၼႆႉ ၶႅမ်ႉတႄႉမေႃႈၼႆႉ။ ဢဝ်ၶႃႈ ပေႃႈဢိူၺ်း။ ပေႃးဢမ်ႇဢဝ် ႁွင်ႉၶဝ်ၶိုၼ်းမႃး ႁွင်ႉၶဝ်ၶိုၼ်းမႃး သၢမ်ၵေႃႉဢဝ်မႃး ပေႃးမႃးသၢမ်ၵေႃႉ ဢၼ်ၶိၼ်ၵေႃႈပၼ်ၵေႃႉလႂ်သိုဝ်ႉ ဢၼ်သိုဝ်ႉပၼ်ၵေႃႉလႂ်သိုဝ်ႉ ဢၼ်ၶိၼ်ၵေႃႈပၼ်ၵေႃႉလႂ်သိုဝ်ႉ ငိုၼ်း 500 ၵေႃႈဢမ်ႇဢဝ်။ လဵဝ်ငိုၼ်း 500 ၵေႃႈဢမ်ႇဢဝ် မိူၼ်ၼင်ႇၶူးသူဢဝ်မႃးပျႃးၼႆႉ ၵဝ်လႄႈၵေႃႈ ၶျႃႉသူသူ ပၼ်ၶိုၼ်းၼႆႉ ၶဝ်ၵေႃႈၸူမ်းၼႃႇၶႃႈ။ ဢလူဝ်း ပေႃးလႆႈၵေႃႈ ၼိုင်ႈႁႂ်ႈၵႂႃႇၵမ်းလဵဝ် ႁႂ်ႈႁဝ်းၵႂႃႇ ႁဝ်းၵႂႃႇတီႈၸဝ်ႈ ငိုၼ်းၵေႃႈလႆႈလူး ၶိုၼ်းၼိုင်ႈၵႂႃႇၵႂႃႇဢႃႈ။ ဢေႃႈ ၶိုၼ်းမႃးလႄႈၶႃႈလူး ပီႈၼႆႉ တွင်ႈလီၸင်းႁဝ်းၶႃႈႁိုဝ်ပီႈ။ ၶိုၼ်းမႃးလႄႈၶႃႈ ဢေႃႈ မိူဝ်ႈၼႆႉ တွင်ႈပီႈလီၸင်းႁဝ်းၶႃႈႁိုဝ်။ ဢေႃႈ ဢၢႆႈၼွင်ႉဢိူၺ်း ဢမ်ႇၸၢင်ႈပီႈ ဢမ်ႇၸၢင်ႈပီႈ။ ၵႅၼ်ႇၸူးဝႃႈ ၶႂ်ႈႁၼ်ၼႃႈၽၢၵ်ႇမၢၵ်ႇတႃၵၼ်ၶိုၼ်း ပေႃးဢမ်ႇၶၢမ်ႇဢဝ်ငိုၼ်းၼႆ ပေႃးၶၢမ်ႇပၼ်လၢႆသေ ၸႂ်ႈႁိုဝ်။ ၵူၺ်းၵႃႈ ႁဝ်းၶႃႈၼိုင်ႈၼႆႉ တႄႉဢမ်ႇၸိဢမ်ႇၸုမ်ႇၼႆၶႃႈဢေႃႈ။ ၵမ်ႈၽွင်ႈၵေႃႈလႆႈသိၼ်ႈမိူဝ်း ၵမ်ႈၽွင်ႈလႆႈသိူဝ်ႈတဝ်ႈ ၵမ်ႈၽွင်ႈလႆႈၶဵၼ်ႁူဝ် သင်ၸိူဝ်ႉဝႃႈ ပီႈႁဝ်းၶဝ် မီးၵရုၼႃႇ မီးမဵတ်ႉတႃႇတြႃးတႄႉ ႁဝ်းၶႃႈတေပဵၼ်လုၵ်ႈသထေး ၶႂ်ႈလႆႈၼေႃႈ။ ၵူၺ်းၵႃႈ ယွၼ်းသိုဝ်ႉဢဝ်တၢင်းသိုဝ်ႉၼႆႉ ယွၼ်းသိုဝ်ႉဢဝ်တၢင်းသိုဝ်ႉ ၶဵၼ်ႁူဝ်ထႅင်ႈဢေႃႈ ပီႈဢမ်ႇၶၢႆပၼ်ႁဝ်းၶႃႈယဝ်ႉ။ လႆႈ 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 လႆႈ။ ၵေႃႉလႂ်သိၼ်ႈမိူဝ်း ဢဝ်သိုဝ်ႉထႅင်ႈလႃႈ၊ ၵေႃႉလႂ်သိုဝ်ႉမိူဝ်းၵေႃႈ ဢဝ်သိၼ်ႈထႅင်ႈလႃႈ၊ ၵေႃႉလႂ်ၶဵၼ်ႁူဝ်မိူဝ်းၵေႃႈ ဢဝ်သိၼ်ႈဢဝ်သိုဝ်ႉႁႂ်ႈလႆႈႁိုဝ်။ ပၢၼ်ၼႆႉ တင်းၸုမ်ႇ ၶဝ်မႃးမႄးၼိုင်ႈ လဝ်ႈလူးဢႃႈ လဝ်ႈၶႃႈ လဝ်ႈၶႃႈ။ ႁဝ်းၶႃႈၼႆႉတႄႉ ဢမ်ႇၸၢင်ႈႁႂ်ႈလႆႈ လႆႈၼိုင်ႈၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈဝႃႈ တၢင်းႁၢင်ႈၸႃႉႁဝ်းၶႃႈ ႁၢင်ႈၸႃႉၼႃႇ တၢင်းၼႂ်းတၢင်းၼွၵ်ႈ ယုင်ႈၸၢင်ႈႁၢင်ႈလီၼိုင်ႈလႄႈ ႁဝ်းၶႃႈမႃးၼိုင်ႈဝႆႉၶႃႈ။ ၵူၺ်းၵႃႈ ပဵၼ်ၼိုင်ႈထုၵ်ႇၼိုင်ႈဢၢပ်ႈတႄႉ တေမႃးလႄႇၶႃႈယဝ်ႉ ႁေဝၼ်းၶဝ်ႁူႉၶႃႈလူး။ ၽႂ် ၼၢင်းသီႇရိဝတ်ႉတီႇ မိူင်းၵေႃးလိယႃႇပီႇၼႆႉ ပီႈႁဝ်းၶဝ်ပႆႇႁူႉၶႃႈ ဢမ်ႇႁူႉ။ ပဵၼ်လုၵ်ႈႁေႃၶမ်းဢေႃႈ ပေႃႈၶဝ်သိမ်းၶူဝ်းၶႃႈဝၼ်းၶႃႈၼႆႉ သိမ်းသိူဝ်ႈၶဵၼ်ႁူဝ်ၼႆႉ ဢၢပ်ႈပၼ်မၼ်းၼၢင်း ဝၢင်းပၼ်မၼ်း မၼ်းၼုမ်ႇမၼ်းၼေႃႇၶႃႈဢေႃႈ။ ၵူၺ်းမၼ်းၼၢင်းဝႃႈ ဢၼ်ၼႆႉ ဢမ်ႇဢဝ် ဢမ်ႇဢဝ်ပေႃႈဢိူၺ်း ပဵၼ်ၶူဝ်းဢမူႉၶႃႈ ဢမ်ႇၶႂ်ႈလႆႈ။ ဢၼ်ၼႆႉ ဢမ်ႇၸႂ်ႈဝႃႈပိူၼ်ႈမႃးၶၢႆ ဢမ်ႇၸႂ်ႈပိူၼ်ႈပၼ်လၢႆၵၼ်ၵူၺ်း ဝႃႈၼႆလႄႈ ပိူၼ်ႈႁႃၵူၼ်းႁၢင်ႈလီ တူဝ်လူဝ်ႇၼိုင်ႈၶူဝ်း ဝႃႈၼႆလႄႈ ႁဝ်းၶႃႈၵေႃႈ လႆႈငိုၼ်းလၢႆလၢႆၸွမ်းထႅင်ႈ ၵေႃႉ 500 ၶႃႈဢေႃႈ။ လီဢၼ်ၼၼ်ႉၶႃႈ။ တေမႃးၶႃႈယဝ်ႉ ဝႃႈမိူဝ်ႈၼႆႉၵေႃႈ မႃးမိူဝ်ႈၽုၵ်ႈၶႃႈ လုၵ်ႈၸဝ်ႈၶမ်းတေမႃး ႁၼ်ယဝ်ႉၶႃႈ ႁၼ်ၸပ်းတႃၶႃႈ ၵူၼ်းလဵဝ်ႁၼ်ယဝ်ႉၶႃႈ။ လီဢႃႈ ဝႃႈၼႆ မႃးၼႆႉ မိူဝ်ႈၽုၵ်ႈ ဢႃးလူင်း မီး 500 မႃးၸွမ်းမၼ်း လႆႈဢွၵ်ႇမႃး မၼ်းဝႃႈၸိူင်ႉၼႆ ဢီႇၼၢင်းၶဝ်ဢိူၺ်း ဢီႇၼွင်ႉၶဝ်ဢိူၺ်း ၼၢင်းၸိူင်ႉၶဝ်ဢိူၺ်း ၼၢင်းၵွမ်းၶဝ်ဢိူၺ်း ပေႃးဝႃႈႁဝ်းၵႂႃႇၽႅဝ်တီႈပီႈဝၢဝ်ႇမိူင်းၵႆၶဝ်ယဝ်ႉၼႆ သူယႃႇပေဝႃႈၵဝ်ပဵၼ်ၸဝ်ႈၼၢင်း ၶဝ်တေလၢမ်းဢၵျေးၵူၼ်းႁူႉႁူႉ ၶဝ်ၼုင်ႈၶူဝ်းမိူၼ်ၵၼ်တင်းသဵင်ႈ ၼုင်ႈၸရွႆႇသႂ်ႇၶႅင်ၶႂၢႆးမိူၼ်ၵၼ်မူတ်းမူတ်း ၶဝ်တေႁူႉႁူႉ။ ပိူၼ်ႈဝႃႈၶဝ်ၵူၼ်းၵႃႉၼႆႉ ၵျႃႉၼႃႇဝႃႈမႃး ၵူၼ်းႁၢင်ႈလီမေႃလိူၵ်ႈၵူၼ်းၼႃႇဝႃႈ ၶဝ်ၼုင်ႈၶူဝ်းမိူၼ်ၵၼ် ၶဝ်တေ တၵ်ႉၶဝ်ၸိူင်ႉႁိုဝ် ၶဝ်ၵေႃႈတၢမ်းမႃးၸႂ်ႉတီႈမိူင်းၵႆၶဝ် ပတ်ႉၶူဝ်းမိူၼ်ၵၼ်မူတ်း မၢင်သိၼ်သႅင်တၢမ်ႇမႆၶမ်းလၢႆလၢႆ ၸိူင်ႉၼၢင်းၵေႃႈလႆႈၼုင်ႈဝၼ်းၼၼ်ႉၼႃႇ ၶူဝ်းၶႅမ်ႉၼၼ်ႉလႄႈ ဢႃးလူဝ်း ၼုင်ႈၶူဝ်းၼႃႈႁေႃၶမ်းသဵင်ႈမူတ်း ဢဝ်ငၢႆႈငၢႆႈလူးၼေႃႈ။ 500 ဢၼ်ၼၢင်းသမ်ႉလိုၼ်းလင်ပိူၼ်ႈသဵင်ႈသဵင်ႈလူင် ဢဝ်ပိူၼ်ႈမႃးတၢင်းမူတ်းမူတ်း လႆလူင်းမႃး သုမ်ႇမၼ်း မၼ်းၸဝ်ႈတေႁဵတ်းႁၢမ်ႈၵႆပိူၼ်ႈဝႆႉ ၽိူဝ်ႇၵမ်းၼၼ်ႉလႆႈ ၸိူဝ်းၵဝ် 400-500 ၵေႃႈ လႆလူင်းၵႂႃႇ ၵမ်းၼႆႉ ၶဝ်ဢမ်ႇႁူႉ ဢၵျွင်းဢသုမၼ်း လွင်ႈမီးယူႇတီႈႁင်းမၼ်းၵူၺ်း ၶဝ်ၶေႃ လႆၵႂႃႇႁႃၸိူဝ်းထႅဝ်ၸိူဝ်းတပႄးၸိူဝ်းၼႆႉ ၵမ်းၼႆႉ လႆၵႂႃႇ လႆၵႂႃႇ။ တၢင်းဢၼ်တပႄးမၼ်းလႄႈ တၢင်းဢၼ်မၼ်းၸဝ်ႈၼႆႉ မီးသွင်သၢမ်ၵေႃႉ ၼႂ်းၸုမ်းမၼ်းၸဝ်ႈၼႆႉ ႁဝ်းလူဝ်ႇ ဢၢႆႈတပႄးႁိူၺ်း ၼေႃႈၼေႃႈ တီႈၶႃႈၼေႃႈ သူၺ်ႇမႃးၼေႃႈ ၶဝ်ပိုတ်ႇၸၢမ်းတူၺ်း မီးယိင်းၼႆႉ ၶႂ်ႈမေႃတူၺ်းၵူၼ်း မေႃတူၺ်းၵူၼ်း ယူႇ ပိုတ်ႇၸၢမ်းတူၺ်း လွင်ႈမႃးဝတ်ႉ ၼိုင်ႈၶူမ်း ပေႃးဢမ်ႇၵဝ်ႇမႂ်ႇ ပေႃးပိူင်ႈတင်းတပႄးမၼ်းယူႇၼၼ်ႉၵေႃႈမႃး ၼင်ႈပိူင်ႈၵၼ် ၶဝ်ႈမႃးလူး ၶဝ်ႈမႃးလိူၵ်ႈတူၺ်းၶူးယိတ်ႉၼၼ်ႉ ဢလွင်းမၼ်းၼင်ႈ ယိပ်းယူႇၼႆႉ ၼင်ႈပႂ်ႉတူၺ်း ၶဝ် တပႄးၼႆႉ ဢၼ်ယိပ်းၵေႃႈ ၼင်ႈၼိူဝ် ၸင်ႇၽႃႈ ၼင်ႈၼိူဝ် ၸင်ႇၼိူဝ် တူၺ်းၼႃႇ ၵေႃႈလဝ်ႈလူး ၼႆႉၵေႃႈလဝ်ႈလူး ဢၼ်ၵေႃႈ ပေႃးမၼ်းလူင်းဝႆႉ ၼႃႈႁေႃၶမ်းၼႆႉ တူၺ်းလၢႆလၢႆဝႆႉ ယၢၵ်ႈယၢၵ်ႈတူၺ်းဝႆႉ ယိပ်း ၵမ်းၼႆႉဝႃႈ သူတူၺ်းလူး ၸၢႆးမီး 500 ပၢႆၼႆႉ ၼေႃႈ ၶႃႈၸဝ်ႈ ၶႃႈဢမ်ႇႁူႉၼေႃႈ ဢမ်ႇႁူႉၶႃႈ ဢမ်ႇႁူႉဢႃႈ ႁူႉဢႃႈ ဢီႈယဵၼ်တၢင်းလင်ပိူၼ်ႈၼၼ်ႉ ႁၼ်ၼႃႇ ပိူၼ်ႈတူၺ်း ပိူၼ်ႈတူၺ်း တူၺ်းၸၼ်ႉ ၸႂ်ၼႃႈႁေႃၶမ်းလူး ၵေႃႈၸႂ်မၼ်းၸၼ်ႉ ၸၼ်ႉၶဝ်လဵဝ် သိုဝ်ႈသိုဝ်ႈၼၼ်ႉ ၸၢႆးဝၢႆႇၽႃလူး ႁူဝ် တေႃႇၸႂ်ဢီႈလီၼႃႇ ႁေႃၶမ်းၵမ်ႇၸႂ်ဢီႈလူးၼၼ်ႉ ႁဵတ်းၼႆႉ ဝႃႈၸိုဝ်ႈၶဝ် ၽိုၵ်းၵႂႃႇမႃးၼႃႇ ဢလွင်းဢွၵ်ႇၵႂႃႇၵေႃႈမႃး ဢလွင်း ၽႃႈၽီယုင်းၸဝ်ႈၵႂႃႇ ၶိုၼ်ႈၼိူဝ်ႁၢၼ်ႉတၢင်းလင်ၶဝ် တၢင်းလင်သႅင်ႇဢလွင်းဢၼ်ၼႃႇ တၢင်းလင်သႅင်ႇၵူၼ်းၶၢႆမၼ်း ၶိုၼ်ႈမႃး ၼႆႉ လွင်ႈဝႃႈ ႁႅင်းသႃႇၶဝ် ဢမ်ႇဢဝ်ၵေႃႇၸေႃးတၢၼ်ႇသိူဝ်းၼႆႉ သိုပ်ႇပၼ်ပီႈၼွင်ႉမိူင်းၼႆႉၼင်ႇလႃႇ ၶဝ်ၸဝ်ႈၸုၵ်းၶႃၵူၼ်း သိုပ်ႇလႆႈ သိုပ်ႇလႆႈ မၼ်းဝႃႈတပႄးဝႃႈ သႃႇၶဝ်ၼႆႉၼႃႇ ၵေႃႈလႄႈ တပႄးၼႆႉ ဝၢၼ်ႁူၼႆႉ လုတ်ႇမူတ်းလွင်ႈ ဢလူဝ်းၼႆႉ မၢင်ၸႃႉၸဝ်ႈၼႆႉ မၼ်းတွၼ်ႈဝႃႈ ႁဝ်းပဵၼ်သၢႆပွၵ်ႈဢေႈ ၵႂႃႇလႃႈၵေႃႈ ႁဝ်းမေႃၶၢႆၶူဝ်းလႄႈဝႃႈႁိုဝ် ဝႃႈလႃႈ မၼ်းၸဝ်ႈဝႃႈႁိုဝ် ဢမ်ႇႁူႉၼႆ ဢၵူဝ်ၼႃႇၵေႃႈ ဢေႈ ႁူႉၼႆ ဢေႈ ဢမ်ႇႁူႉၵႂၢမ်းၸိူင်ႉၼႆ ဢေႈ ၵေႃႈလၵ်ႉပၢႆႈ မႃးလၵ်ႉပၢႆႈ ၵေႃႈလၵ်ႉပၢႆႈ မႃးလၵ်ႉပၢႆႈ ပေႃးၶႅၼ်းယူႇၼႆ ၵမ်းၼႆႉ ၼၢင်းၶဝ်ၸိူဝ်းၼၼ်ႉၵေႃႈ ဢမ်ႇတၵ်ႉသဵင် မီးၼၢင်းႁေႃၶမ်းၵေႃႈ တွပ်ႇၵမ်းလဵဝ် ဢေႃႈ ဢမ်ႇထႃႈသိုဝ်ႇၶႃႈ ဢမ်ႇထႃႈသိုဝ်ႇၶႃႈ တၢၼ်ႇသိူဝ်းမဵဝ်းၵႃႈၼႆႉ လူဝ်ႇသိုဝ်ႇပၼ်ႁဝ်းၶႃႈ ၵူၼ်းၼင်ၵေႃႈ ဢမ်ႇပေႃးလဝ်ႈ တၢၼ်ႇသိူဝ်းဢီႈၶဝ် ႁၢင်ႈလီၼႃႇ ဝၢႆးႁဝ်းၶႃႈ ၵႂႃႇၵူႈသူၸဝ်ႈလႆႈလွႆးၵူင် မီးဝႆႉၼုၵ်ႉၶႃႈ ဢမ်ႇလူဝ်ႇသိုဝ်ႇၶႃႈယဝ်ႉ ဢမ်ႇလူဝ်ႇသိုဝ်ႇၶႃႈ ဢေႃႈ သြႃႇၶဝ်ၸိူဝ်းၼႆႉ ဢဝ်သိုဝ်ႇလႄႈ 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 ပေႃးသြႃႇၶဝ်မေႃဢဝ်သိုဝ်ႇမႃးႁႃးလႄႈ ဢဝ်သိုဝ်ႇ ႁဵတ်းၼႆ ဢလွင်းလၵ်ႉသိုဝ်ႇပလၵ်ႉ ပေႃးၼႆၶွင် လႅင်ႇထိုင်ဢလူဝ်ႇတႃႇသိုဝ်ႇလႄႈၼေႃႈ။ ၽြႃးၵူၼ်းၶၢႆၶူဝ်းၼင်ႇ ပၼ်ၼိူဝ်ၼင်ႇၼိူဝ် သၢတ်ႇၼိူဝ်ၽၵ်းႁဵတ်းၼႆ။ ၶိုၼ်ႈမႃးၼင်ႈ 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 ဢေႈၼေႃႈ ၶိုၼ်ႈမႃးၼင်ႈ ၶိုၼ်ႈမႃးၼင်ႈ ၶိုၼ်ႈမႃးၼင်ႈ။ ၵူင်ၵဝ်ႇၵူင်ဝၢႆးဢေႃႈ ပေႃးဝၢႆးႁဝ်းၶႃႈ မိူဝ်းၵူႈလႆႈလွႆးၶႃႈဢေႃႈ။ ဢလူဝ်း ၽွမ်ႉၼင်ႈဢွင်ႈတိုၼ်းၵဝ်ႇသေ ၽွမ်ႉၼင်ႈဢွင်ႈတိုၼ်းဝၢႆး ၽူဝ်သုမ်ႇၼင်ႈဢွင်ႈတိုၼ်း တေလႆႈလွႆးသေ ပေႃးႁိုင်ဝႃႈ တိၵ်းတိၵ်းၼႆတႄႉ လႅၵ်ႈၼမ်ၼမ်ၼမ် ဝႆႉပၼ်တီႈၼင်ႈၵူၼ်းၼင်ႈဢႃႈ။ ပေႃးဝႃႈႁဵတ်းၼႆလႄႈ ဢၢႆႈၼွင်ႉႁဝ်းၶဝ်ၼင်ႈတႄႉ ထၢင်ႇတီႈဝႃႈ မီးသဵၼ်ႈမီးၼၢမ် မီးသင်ပီႈၼေႃႈ။ လႆႈ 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 ၼၢင်းၵေႃႈ ၶိုၼ်ႈမႃးၼင်ႈ ပွင်ၶိုၼ်ႈမႃးၼင်ႈဝႆႉၼေႃႈ။ ၸိူင်ႉၼၢင်းၶဝ်ၼႆႉ မၼ်းသမ်ႉမဵဝ်းသၼ်ႇၽီႇ ၽႂ်သၼ်ႇၽီႇမၼ်းၼႃႇ မဵဝ်းၼင်ႈတၢင်းလင်လူး။ ၼၢင်းဢၼ်ၼင်ႈၸမ်ပဵၼ်ပႄႉ ၵမ်ႈၽွင်ႈၵေႃႈ မႃးၵွင်ႉငေႃႇတၢင်းလင် ၼၢင်းၽဵဝ်ႈၽႅဝ်တႃသႂ်ႇ သုၵ်ႉပၢၵ်ႇမႃးလႄႈ သမ်ႉမႃးသုတ်ႉ ၶဝ်ႈၵႂႃႇတၢင်းၼႃႈၵေႃႈလႄႈ မႄႈၵေႃႈမႃး ၵေႃႈလႃႈ ၵွႆသုတ်ႉတွၵ်ႇ ၵေႃႈလႃႈ သုတ်ႉတွၵ်ႇ ႁူၼႆႉ တႅၵ်ႇတဵဝ်းၼႃႇ ဢဝ်ၼႆႉ ဢူဝ်း ၸိူဝ်းၼၢင်းၵေႃႈ ပၢႆႈၵႂႃႇယူႇတၢင်ႇသုမ်းပႅတ်ႈထိုင်ဢႃႈ။ တပႄးမၼ်းၵေႃႈ သမ်ႉၵူဝ်ၽႅဝ်ႁေႃၶမ်း သမ်ႉပၢႆႈၵႂႃႇယူႇတၢင်ႇသုမ်းဢႃႈ။ တပႄးတေႃႇတပႄး တုမ်ႉၵၼ်၊ သႃႇတေႃႇသႃႇ ငႃၵၼ် ၽတ်းၵၼ် ဢုပ်ႇၵၼ် လူဝ်ႇဝႃႈသင်ဢၼ်ၼႆႉ ႁႃး ယဝ်ႉႁဝ်းၽၢင်မၼ်းၵေႃႈ တပႄးၵေႃႈ 500 လူး ဢဝ်တွင်းဢၼ်ၼေႃႈ။ ၸိူဝ်းၼၢင်းၵေႃႈ 500 မၼ်းယႂ်ႇၼႃႇ ၵေႃႉတေႃႇၵေႃႉၵမ်းၼႆႉ ၵႂႃႇဢုပ်ႇၵၼ် ၸိၵ်းၸိၵ်းၸွမ်းၸွမ်း ၸိၵ်းၸိၵ်းၸေႃးၸေႃး ၼေႃႈဝႃႈ ဢုပ်ႇၵၼ် ၶိူဝ်းၵႃႉၶိူဝ်းၶၢႆၶဝ်။ ၵမ်းၼႆႉ ၼၢင်းႁေႃၶမ်းၵေႃႈ ဢုပ်ႇဢလွင်းတႄႉ။ ဢေႃႈ ပီႈႁဝ်းၶဝ် လုၵ်ႉလႂ်မႃးၶႃႈ။ ဢေႃႈ ပီႈဢႃႈ လုၵ်ႉတၢင်းႁၢင်ႈလၢႆႇၼမ်ႉမႃးဢိူဝ်ႈပီႈ။ လုၵ်ႉတၢင်းႁၢင်ႈလၢႆႇၼမ်ႉ ဝူၼ်ႉမႃးၸိုဝ်ႈမိူင်းႁၢင်ႈၶႃႈပီႈ။ ဢေႃႈ မိူင်းပႃႇရႃႇၼသီႇ တေႇၵီႇဝႃႈ ၼၢင်းဢိူဝ်ႈ။ ပီႈဢႃႈ ၶဝ်တိုၼ်းပဵၼ်လုၵ်ႈသထေးၶႃႈ လုၵ်ႈႁေႃၶမ်းၶႃႈ လုၵ်ႈၵူၼ်းၽၢၼ်ၼႃႇ။ ဝႃႈလႃႈၵေႃႈ လၢတ်ႈသိုဝ်ႈသိုဝ်ႈၶႃႈလႃႈ ပဵၼ်လုၵ်ႈလဵင်ႉလုၵ်ႈလေႃးပိူၼ်ႈၶႃႈ။ ဢိူဝ်ႈ ဢၼ်ၼႆႉ မိူဝ်ႈႁဝ်းယူႇၵႂႃႇဝၢၼ်ႈၵႆမိူင်းတႄႉ ပဵၼ်လုၵ်ႈၸဝ်ႈၼၢင်းၶုၼ်ဢဝ်ႈ။ မိူဝ်ႈႁဝ်းမႃးၸွမ်းႁိူဝ်းတႄႉ ပဵၼ်လုၵ်ႈၵုၵ်ႉ ၵေႇၵႃႉႁိူဝ်းသၢင်ႇၽေႃးယဝ်ႉ။ ပေႃးမႃးၽႅဝ်မိူင်းၼႆႉ သမ်ႉပဵၼ်လုၵ်ႈဢၼႃးသူၼ်သူဢိူဝ်ႈ ၼၢင်းဢိူဝ်ႈ။ ပီႈတူၺ်းထိုင်ႁဝ်းဢိင်တေႃႇပေႃႈမႄႈမူႇ ၸႂ်ႈၶႃႈလႄႈ သူၸဝ်ႈတေလုၵ်ႈမိူင်း လုၵ်ႈၶုၼ်ႁေႃၶမ်းပႃႇရႃႇၼသီႇၶႃႈ။ ၸႂ်ႈဢိူဝ်ႈ ၼၢင်းဢိူဝ်ႈ ပီႈ မိူဝ်ႈယူႇမိူင်းႁဝ်း ပဵၼ်လုၵ်ႈၶုၼ်ႁေႃၶမ်းပႃႇရႃႇၼသီႇ ဢၼ်ပေႃႈႁဝ်းတႄႉမီးယဝ်ႉ သဵင်ႈၵၢမ်ႇသူၼ်းဝူၼ်ယဝ်ႉ ယူႇမိူင်းၽႃႉ ယႃႇမိူင်းလုမ်ႈယဝ်ႉ။ ပိူၼ်ႈဢုမ်ႈႁဝ်းပုတ်ႈႁေႃၶမ်းဢိူဝ်ႈ မိူဝ်ႈလဵဝ် မႄႈႁဝ်းပဵၼ်မႄႈမၢႆႈဢိူဝ်ႈ ၼၢင်းဢိူဝ်ႈ။ ဢေႃႈ ႁဵတ်းသင် ၵူၼ်းႁၢင်ႈလီလႄႈ ပၼ်ထိုင်မိူင်းႁဝ်း ၵူၼ်းႁၢင်ႈလဝ်ႈလႄႈ ပၼ်လူင်းႁေႃ ဢီႈသင်ၶႃႈလႃႇ။ လုၵ်ႈမေးသူၸဝ်ႈၸွမ်းၼႆႉ သင်ၺႃးၸိုင် ႁဝ်းၶႃႈၶႅၼ်ႁၢႆႉၼႆ လူဝ်ႇတိုၼ်းပၼ်လူင်းၼႂ်းႁေႃၵွၼ်ႇ ဢွင်ႇယူႇၼႆ။ ၸႂ်ႈယဝ်ႉ ၸႂ်ႈယဝ်ႉ။ ၼၢင်းႁၢင်ႈလီမႃးၽႅဝ်ႁဝ်းလႃႇ ၼၢင်းႁၢင်ႈလဝ်ႈ ႁႂ်ႈပၼ်မႄႈၵႃႈလႃႇ သင်ႁဝ်းတေတိုၼ်းပၼ်ၽၢတ်ႇတၵ်ႉၵၼ်ၼႆလႄႈ။ သင်ဝႃႈ သမ်ႉၸႂ်မဵဝ်းၼၵ်းလႄႈ သႂ်ႇထူင်ပႃးလုၵ်ႈပႃးၼွၼ်းၵမ်းလဵဝ်ႁဝ်းတႄႉ။ ဢေႃႈ ႁဝ်းၶႃႈၼႆႉ မီးၶႃႈလူး။ တႃႇလွင်ႈၸူႉဢႃႈ တႃႇလွင်ႈၸူႉဢႃႈ ႁဝ်းၶႃႈမီးၶႃႈလူး။ ပႆႇဝႃႈၽူဝ်ၵၼ်ၶႃႈယဝ်ႉ။ ပႆႇဝႃႈၵေႃႉပွင်ၽိုၼ်မူႇၶဝ် မီးဢၼ်ၶႃႈၼွၼ်းၶိတ်ႉတူဝ်လဵဝ် ဢၼ်ပွင်ၽိုၼ်မူႇၶဝ်ၵေႃႈ ႁႂ်ႈမီးမႅဝ်းဢၼ်တူဝ်လဵဝ်သွင်တူဝ်ၶႃႈယဝ်ႉ။ မဵဝ်းမႅဝ်းဢၼ်မႃး မီးယူႇတႂ်ႈၽိုၼ်ဝႆႉၶႃႈလူင် တွင်းမိူၼ်တီႈၵႂႃႇၵူၼ်းၸၢႆး ဢမ်ႇၸႂ်ႈတွင်းမိူၼ်ၽူဝ် ဢမ်ႇၸႂ်ႈပီႈဢိူၺ်း။ ဢၼ်ၼႆႉ ၼွင်ႉလႆႈပဵၼ်သၢဝ်သူၺ်ႇပီႈဢေႃႈ။ ပႆႇမီးၸူႉမီးၸူႉ ပႆႇမီးၸဝ်ႈမီးၽူဝ်ၶႃႈပီႈဢိူၺ်း။ ႁိုဝ်တေမီးၵေႃႉၶႅတ်ႇၵေႃႉထိင်းၶႃႈ ၶႃႈၼၢင်းၼွင်ႉသႅင်ယိင်း ၶႃႈၼွင်ႉၶႃႈၼၢင်းၶဝ် ႁိုဝ်ပိူၼ်ႈမီးၵေႃႉဝႃႈ ပႃႈၼႃႈပႃႈလင်ၶႃႈ။ ၶႂ်ႈၵၢင်လႂ်ၵႂႃႇ ၶဝ်ဢမ်ႇပဵၼ်သင်ၶႃႈလူး မဵဝ်းၶႃႈၵေႃႈသူႈဢူဝ်း ၶႃႈၵေႃႈတိုၼ်းပၼ်လႄႈဢေႃႈ။ ဢိူဝ်ႈ မိူၼ်ၵၼ်ဢဝ်ၼႃႇ ၼၢင်း။ ပေႃးၼိုင်ႈၵေႃႈသွင် ပေႃးၼွင်ၵေႃႈၼမ်ဢႃႈပီႈ။ ပေႃးသမ်ႉသူဝႃႈမီးၽူဝ်ၵေႃႈ ပီႈသမ်ႉမီးမေး မိူၼ်ၵၼ်ၼႃႇ။ ပီႈၵေႃႈလႄႈ မိူဝ်ႈပေႃးၸီႉႁႃၵေႃႉႁၵ်ႉၶိုၼ်းမီးၽႂ် ႁႃၵေႃႉႁၵ်ႉတၢမ်ၸႂ်တူၺ်း တူၺ်းမႃးၺႃးသူဝႆႉငေႃႇသေ။ ဢိူဝ်ႈ ဢမဵဝ်းၵူၼ်းၸၢႆးၼႆႉတႄႉ ၶဝ်တိုၼ်းမေႃလၢႆးလႆႈၵိၼ်ၶႃႈ ပီႈဢိူၺ်း။ လၢတ်ႈတႅတ်ႈတွင်ႇဝႃႈၵႃႉ လၢတ်ႈၵျႃႉၸွင်ႇဝႃႈ ၽႅဝ်မိူင်းႁဝ်းၶႃႈၼေႃႈ၊ မေႃၵဝ်းၸွင်ႇၽႅဝ်ၵၼ်ၼႆယဝ်ႉ။ ဢၼ်ၼႆႉတႄႉ ႁဝ်းၶႃႈတႄႉ ဢမ်ႇၸၢင်ႈဝႃႈၶႃႈ တႂ်ႈမိူဝ်းၼိူဝ်ၵႃႈ ပီႈဢိူၺ်း၊ တၢင်းႁူႉတၢၼ်ႇတၢင်းႁၼ်ၵေႇ တီႈလႄႈၵေႃႈ သင်မႃးၽႅဝ်ၵၼ်ၼႆ ယင်းၽႅဝ်ၵႆၶႃႈလႃႈ မိူဝ်ႈၼႆႉ။ တႂ်ႈသၢင်ႇၽွၼ်းဝၢင်း ယင်းတွၼ်ႈမႃးၽႅဝ်ၶႃႈလူး။ ပီႈဢိူၺ်း ၶဝ်တႄႉ တၢင်းႁူႉတၢၼ်ႇတၢင်း ပီႈဢိူၺ်း ၶဝ်တႄႉ တၢင်းႁူႉတၢၼ်ႇတၢင်းလၢတ်ႈၸၢင်ႇၶႃႈၵႃႈ ၶွင်လႄႈမိူင်းႁူဝ်ၸေးၶႂၢင်ဢဝ်ၶႃႈယိူဝ်ႈ။ ဢၼ်ဝႃႈမီးမေးၼႆႉတႄႉ သူပ်းတႄႉဝႃႈၶႃႈ ဢိူဝ်ႈ ၸႂ်တႄႉဢမ်ႇပဵၼ်ၶႃႈယဝ်ႉ ပီႈဢိူၺ်း။ ႁဝ်းၼႆႉၼႃႇ ၼႃႇ ပေႃးသူပ်းဝႃႈၵေႃႈ သူပ်းဝႃႈၸိူင်ႉႁိုဝ် ၸႂ်ပဵၼ်ၸိူင်ႉၼၼ်။ ႁဝ်းၶႃႈ ပီႈတႄႉ ၼမ်ႉလွတ်ႈမုၼ်ၶုၼ်လွတ်ႈၼၢင်းဢဝ်လူး။ သူၵေႃႈ ဢိူဝ်ႈၼေႃႈ ၸၢင်ႈဝႃႈ မိူၼ်ၵၼ်ၼႃႇ မိူၼ်ၵၼ်ၼႃႇ။ ၶႃႈၼွင်ႉၵေႃႈ မွင်းလွတ်ႈႁႆႈၵႆလွတ်ႈၶၼ်ၵေႃႈ ၶႃႈယဝ်ႉ ပီႈဢိူၺ်း။ ၶႃႈႁၼ်ၵေႃႈ တိုၼ်းပႆႇမီးၵေႃႉႁၵ်ႉၶႃႈ။ သင်မီးပီႈမႃးတၵ်ႉၵႄႈၼႆ ယင်းမီးၽႂ်ဢုပ်ႇၽႂ်ၵဝ်းၶႃႈ။ ၶႃႈပဵၼ်ႁၢင်ႈၸႃႉလူး။ ႁၢင်ႈၸႃႉၸႂ်သူဝႃႈၵွႆးၼင်ႇ ၵူႈတူဝ်တူဝ်ၵူမ်ႈတိုဝ်ႉတွႆႇၼွႆႉ ပေႃးပိူၼ်ႈမႃးယူႇၼႂ်းမၢၵ်ႇတႃႁဝ်းၼႆႉ တူၺ်းတႄႉ ဢမ်ႇၸၢင်ႈဝႃႈယဝ်ႉ။ မၢၵ်ႇတႃပီႈၼႆႉ ဝႃႈၼၢင်းႁၢင်ႈလီၵွႆး။ ဢႃးလူဝ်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 း ပီႈမႃးတီႈမိူင်းႁဝ်းၼႆႉ ႁိုဝ်လႄႈ ပီႈမႃးၶႃႈလႃႇ။ ဢႃးလူဝ်း ယွင်ႈၸွမ်းသူ ယွင်ႈၸွမ်းႁဝ်းယင်ၶႃႈ ပီႈဢိူၺ်း။ တွင်ႈၼွင်ႉတႆႈတဵၼ်းတႆႈဢၢင်းဢဝ် ဢမ်ႇၸႂ်ႈ။ ၼွင်ႉတႆႈတဵၼ်းႁႃတၢင်း ၼွင်ႉတႆႈဢၢင်းဢဝ်ႁႃပီႈၶႃႈလူး။ ပီႈဢွၵ်ႇၸႂ်ၶႂ်ႈလႄႇၶႂ်ႈၵႃႉၶႂ်ႈၶၢႆလႄႈ မႃးၽႅဝ်ႁႃၵႃႈ ဢမ်ႇၼၼ်ၵေႃႈ တႂ်ႈဢိူၼ်းတၢင်းယေး မေးသူၸဝ်ႈၽိတ်းလႄႈ ဢမ်ႇပေႃးမႅၼ်ႈထုၵ်ႇ ဢမ်ႇပေႃးထုၵ်ႇၼတ်ႉပတ်ႉမႅၼ်ႈၵၼ်လႄႈ ပၢႆႈဢွၵ်ႇလႄႇၶႃႈၵၼ်ၼေႃႈ။ ၶွင်တၢင်းႁၵ်ႉၵႃႈ ပေႃးႁၵ်ႉၼမ်ၼႆႉ ၸင်ႇၵွႆႈၶိုၼ်းမိူဝ်းၵၼ်ၼေႃႈ။ မႃးၸွမ်းတၢင်းႁၵ်ႉဢႃႈ ၼၢင်းဢိူၺ်း ပီႈ မႃးၸွမ်းတၢင်းႁၵ်ႉဢေႃႈ။ တီႈလႂ်မႃးၸွမ်းတၢင်းႁၵ်ႉၶႃႈလႃႇ ယိၼ်းၶၢဝ်ႇၸိူင်ႉၶႃႈလႃႇ ပီႈ ၶၢဝ်ႇၼႆႉၼႃႇ လၢဝ်ႉထွင်ႈမႃးဢေႃႈ ၼႆႉၼႃႇၶၢဝ်ႇ။ ႁႃႉ မႅၼ်ႈတႄႉၼႆႉ တေႁၢင်ႈသူတႄႉၼႆ။ ဢလူဝ်း ပီႈဢဝ်မႃးယၢင်ႇၶႃႈၼၼ်ႉ။ သႂ်ႇထွင်ႈပႃးမႃး ယႃႇသုတ်ႇဢိူဝ်ႈ။ သႂ်ႇထွင်ႈမႃး သႂ်ႇထွင်ႈပႃးမႃး တၢင်ႇယႃႇသုတ်ႇဢိူဝ်ႈ။ ပေႃးလႆႈၼူမ်လႆႈသုတ်ႇႁၢင်ႈသုတ်ႇၼႆႉ ပေႇႁူဝ်မဝ်း၊ ပေႃးလႆႈသုတ်ႇႁၢင်ႈၵူၼ်းတၢင်းၼႆႉ ပေႇႁူဝ်ၶႆႈလူး။ ပေႃးမႃးၸွမ်းလႆႈၵေႃႈ လႆႈႁၢင်ႈၼႆႉ တႅင်ႈမၼ်းၼႃႇ၊ ပေႃးဢမ်ႇႁၵ်ႉၵၼ်ၵေႃႈၼႃႇ။ ဢၼ်ႁဝ်းတႄႉ လတ်းၼႃႈၶႅင်ႈ လတ်းၼႃႈၶႅင်ႈ ပႅင်ႇၼႃႈၶႃလႄႈ မိူၼ်တႃၵေႃႈ ႁၼ်ႁၢင်ႈမွၵ်ႇလႄႈ ဢွၵ်ႇမိူင်းမႃးၼႆႉၼႃႇ။ ပီမႃးၵႃႉမႃးၶၢႆ ဢမ်ႇၸႂ်ႈလွင်ႈၼႆႉတႄႉ၊ ပီမႃးႁၵ်ႉၵေႃႉႁၵ်ႉၵေႃႉပႅင်းၵေႃႈ လွင်ႈၶေႃႈသုတ်းသုတ်းဢၼ်ၼႆႉ သမ်ႉပေႃးၶၢမ်ႇပၼ်ၶူဝ်းပၼ်ဝဵင်း သမ်ႉပေႃးၸိုဝ်ႈမႃးၵူႈဝဵင်းၵူႈဝဵင်းၼႆႉ ပႆႇၺႃးႁႂ်ႈတီႈလူး။ မိူဝ်ႈဝႃးမိူဝ်ႈသိုၼ်းၼႆႉ ပၼ်မိူဝ်းၵေႃႉၽိုၼ်ၽိုၼ် သၢမ်ၵေႃႉသၢမ်ၽိုၼ် သမ်ႉၶိုၼ်းမႃးထႅင်ႈဝၢဝ်းၼႆႉ လႆႈမိူဝ်းထႅင်ႈၵမ်းၵေႃႉၸုမ်ႇၸုမ်ႇလူး။ ၸဝ်ႈတေမႃးဢဝ်ၼႆ ၸဝ်ႈၼိုင်ႈတေမႃးၼႆ တီႈၸႂ်ႉပႂ်ႉမွင်းသေသေလူးၼႆႉ။ ဝႃႈၶႂ်ႈဢဝ်ပီမိူင်းၵႆ ယူႇတၢင်းႁၢင်ၼမ်ႉၵႄႈလႆ ႁႂ်ႈယုမ်ႇၵႂၢမ်းပီ ၶႄႇသမ်ႉဝႃႈ ပေႃးႁၢင်ႈမိူၼ်မွၵ်ႇၼႆတႄႉ ဢဝ်ဢွၵ်ႇပျႃးၵၼ် ပေႃးမိူၼ်ၵၼ်တႄႉ တိုၼ်းၶၢႆၶူဝ်းပၼ်ၶႄႇ ဝႃႈၼႆၶႃႈယဝ်ႉ။ ၶၢႆပၼ်ၼႃႇ တႃႇတေၶၢႆတီႈၶၢႆလႆႈပၼ်လၢႆ ႁၵ်ႉၸဝ်ႈၼႆႉလူး ၼၢင်းဢိူၺ်းပီႈ ႁၵ်ႉၸဝ်ႈၼႆႉလူး မွၵ်ႇၼႆႉတႄႉ တိုၼ်းႁၵ်ႉၸဝ်ႈၼႆႉသေၼႆႉ မဵဝ်းမႅင်ၼႆႉ ဝႆႉၼႂ်းထူင်ပီၼႆႉၵေႃႈ ၵေႃႈႁႅင်ႈၵေႃႈလူးၼႆႉ ၸၢင်ႈၼႃႇလူးၼႆႉ တိုၼ်းၶႂ်ႈလႆႈတႄႉတႄႉ ၼၢင်းဢိူၺ်း ၼၢင်းပီႈ တၢင်းထုင်းပိူၼ်ႈဝႃႈယူႇလူး။ ႁဝ်းၼႆႉတႄႉ တိုၼ်းႁၵ်ႉၼၢင်းတႄႉတႄႉ။ ဢမ်ႇဝႃႈၶႃႈယဝ်ႉပီႈဢိူၺ်း၊ ၵိူဝ်မဝ်လိူမ်ႈမဝ်ၵၼ်ၵူၺ်းၶႃႈယဝ်ႉ။ ဢၼ်ဝႃႈႁၵ်ႉၼၢင်းၼႆႉတႄႉ ဢမ်ႇႁၵ်ႉၶႃႈယဝ်ႉပီႈ။ ဢလူဝ်း ယႃႇဝႃႈၼၢင်းဢိူၺ်းပီႈ။ ၼႆႉၼႆႉ ႁဝ်းလၢတ်ႈတၢင်းႁၵ်ႉၵၼ်ၼႆႉ ၼၢင်းထွမ်ႇ ႁဝ်းႁၵ်ႉသူၼႆႉ မိူၼ်ၶမ်းႁၵ်ႉသႅင် မိူၼ်တႅင်ႁၵ်ႉၶိူဝ်း မိူၼ်ႁိူဝ်းႁၵ်ႉလၵ်း မိူၼ်ၽၵ်းႁၵ်ႉမေႃႈ ၵွႆးတေႃႈ ပေႃးသူဢမ်ႇႁၵ်ႉႁဝ်းၵေႃႈ ဢမ်ႇၸႂ်ႈဢဝ်။ ဢၼ်ၼႆႉတႄႉ ဢၼ်ႁဝ်းလႆႈႁၵ်ႉသူတႄႉတႄႉ မိူၼ်ၵၢင်ႁၵ်ႉၶဝ်ဢႃႈ မိူၼ်သဝ်ႁၵ်ႉၶူး ပေႃးသူႁၵ်ႉႁဝ်းတႄႉ တိုၼ်းပဵၼ်တႄႉၼၢင်းႁဝ်း။ ဢေႃႈ ၵွႆးၵႃႈ ႁဝ်းၶႃႈႁၵ်ႉၵၼ်သေလၢႆၵေႃႈ မိူၼ်ၵူၼ်းၶိုၼ်ႈမႆႉဢိူဝ်ႈပီႈဢိူၺ်း မိူၼ်ၵူၼ်းပွမ်မႆႉဢေႃႈ။ ႁၵ်ႉၵၼ်သေလၢႆလၢၼ်ႉပၢႆ ၵွႆးပွမ်ငဝ်ႈၼႆႉတႄႉ မၼ်းဢမ်ႇၸႂ်ႈထုင်ႉၸၢမ်ႇပိူၼ်ႈၶႃႈလူးပီႈ။ ပွမ်ငဝ်ႈယဝ်ႉ ၸွင်ႇလၢၼ်ႉပၢႆ။ ဢၼ်ၼႆႉတႄႉ ႁဝ်းၶႃႈႁၵ်ႉၵၼ်သေလၢႆၵေႃႈ ပွမ်ထိုင်ပေႃႈမႄႈၵူၼ်းထဝ်ႈလႆႈၵၼ်ၶႃႈလူးပီႈဢိူၺ်း။ လူဝ်ႇလႆႈမိူဝ်းထိုင်တီႈပေႃႈတီႈမႄႈၵွၼ်ႇဢေႃႈ။ ပေႃးၶႂ်ႈမိူဝ်းထၢမ်ဢဝ်ႁဝ်းၶႃႈလႄႈ ပေႃးဝႃႈ ပီႈႁဝ်းၶဝ်ဢဝ်မွၵ်ႇလႆႈသႂ်ႇထူင်မႃးတၢၼ်ႇၼၼ်ႉတႄႉၵေႃႈ ပေႃးဢမ်ႇမီးတၢင်းၼွင်ႉတၢင်းလင် ပဵၼ်ၶႃႈၼႃႈ။ ၵွႆးၵႃႈ ပေႃးၶိုၼ်ႈပႂ်ႉ ဢီႈၼွင်ႉၶဝ်ဝႃႈႁိုဝ်လႃႇ လႆႈဢေႃႈ ပေႃးႁဝ်းပွႆႇ ပေႃးၶိုၼ်ႈၶူၺ်လူး ပီႈတေဝႃႈၶႃႈလႃႇ။ ပေႃးၶိုၼ်ႈၶူၺ်ၵေႃႈ ပီႈၽွမ်ႉယူႇ ပေႃးဢူႈသူသၽေႃးလႆႈ။ ဢေႃႈ ဢမ်ႇပဵၼ်ၶႃႈ မိူဝ်းထၢမ်ၶႃႈလႃႇ ပီႈဢိူၺ်း။ မႃးဝႃႈၶူဝ်းၸိူဝ်းၼႆႉ သူၶႂ်ႈလၢႆၽိုၼ်ဢဝ်မိူဝ်းလႄႈ။ ဢေႃႈ ႁဝ်းၶႃႈမႃးဢဝ်ၶူဝ်း ဢမ်ႇၸႂ်ႈၶႃႈလူင်ပီႈ ႁဝ်းၶႃႈမႃးဢဝ်ၸဝ်ႈဢိူၺ်းၶႃႈလူင်။ ႁဝ်းၶႃႈၶူဝ်းတႄႉ ဢဝ်ၶႃႈတိုၼ်းႁၼ်တီႈဝႃႈမိူဝ်ႈသိုဝ်ႈၼႆႉ မႃးဢဝ်ၸဝ်ႈဝႆႉဢွၼ်ၼႆႉ ပေႃးၸဝ်ႈမိူဝ်းၸွမ်းႁဝ်းၶႃႈၵေႃႈ တူဝ်မႃးမိူဝ်းၵေႃႈ ႁဝ်းၶႃႈဢမ်ႇၸၢင်ႈဝႃႈ ပီႈဢိူၺ်း ဢႃႈ မိူဝ်းဝႃႈမိူဝ်းယဝ်ႉ မိူၼ်ႁိူဝ်းႁၵ်ႉလၵ်း မိူၼ်ၽၵ်းႁၵ်ႉမေႃႈၼၼ်ႉၼႃႇ ၼၼ်ႉမၼ်းၼမ်ႉႁၵ်ႉ မိူၼ်ပႃႁၵ်ႉၼမ်ႉ မိူၼ်ၶမ်းႁၵ်ႉသႅင်ၼႃႇ ဢိူဝ်ႈ ပီႈ။ ဢၼ်ၼၼ်ႉတႄႉ ၵမ်းၼႆႉ မိူဝ်းၸူးဢႃႈ မိူဝ်းၶမ်းၸူးပီႈ မိူဝ်းသေ ဢူဝ်ႈ ၵႃႈယွင်ႈ လူဝ်ႇ ၸိုဝ်ႈမၼ်းၼၢင်းၼႆႉၵေႃႈၼႃႇ ၼၢင်းၼု ၼၢင်းသႅင် ၼၢင်းငိုၼ်း ၼၢင်းၶမ်း ၼၢင်းၶွၼ်း ၼၢင်းမွၼ်း ၼၢင်းယုင်ႇ ၼၢင်းၸုင်ႇ ၼၢင်းယုင်ႇ ၼၢင်းၵျႃႇ ၼၢင်းသႃႇ ၼၢင်းၸိုၼ်ႈ ၼၢင်းဢၢႆႇ ၼၢင်းဢူၵ်း ၼၢင်းဢၢမ်ႇ ၼၢင်းၸၢမ် ၼၢင်းႁၢင်ႈ ၵေႃႈၵွႆးမူတ်း သမ်ႉၵဝ်ႇ ၵဝ်ႇၵၼ်တင်းဢၢႆႈ ဝႃႈ တင်းဢၢႆႈငိုၼ်း ဢၢႆႈၶမ်း ဢၢႆႈသႅင် ဢၢႆႈၸိတ်း ဢၢႆႈတွင်း ၼၼ်ႉၼႃႇ ၶဝ်ဝႃႈ ၵဝ်ႇဢဝ်လႄႈ ၶဝ်ၵေႃႈတေထၢမ်ၵၼ်ၼႆႉ ၶဝ်ၵေႃႈဝႃႈ တေထၢမ်ၵၼ်မူတ်း ဢႃႈ လူဝ်ႇ မၼ်းၵေႃႈယၢပ်ႇၵၼ်ၼႃႇ မၼ်းငၢႆႈလူင် ၶဝ်တေထၢမ်ၵၼ်မူတ်းဝႃႈ ဢၢႆႈဢူတ်းၵႂႃႇဢုပ်ႇၼႆႉ ဢေႇ ဢွမ် ၶွင်မၼ်းၼႆႉ ဢၢႆႈဢူတ်းဝႃႈ မၼ်းၵေႃႈဢုပ်ႇ ၸုမ်းမၼ်း ဢေႇ ဢွမ် ဢၢႆႈဢူတ်း ဢေႇ ဢွမ် ၼႆႉ ၶဝ်ဝႃႈ မၼ်းၵေႃႈလၵ်းၵိုတ်းၵၼ်ၼၼ်ႉၼႃႇ။ ဢၢႆႈဢူတ်း ဢေႇ ဢွမ် ၼႆႉလူး ၵၼ်ၵေႃႈ ပေႃးၵၢင်ဝၼ်းၸၢႆးမိူဝ်း ၼိူဝ်ၼၢင်းၶဝ်ၵေႃႈ ပွၵ်ႈၶိုၼ်းမိူဝ်းၵေႃႈလႆႈ ပွၵ်ႈၶိုၼ်းမိူဝ်းဝႆႉႁွင်ႈ ၸိူင်ႉၶဝ်ၼၢင်းၶဝ်ၵေႃႈ ပေႃးယွၵ်ႇဢီးတမ်ၵၼ်ဢဝ်မိူဝ်း ၸူႉမိူဝ်းၵေႃႈဢိူဝ်ႈ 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 ပေႃး ၽူဝ်မႂ်းပဵၼ်သင် တူႈမႂ်းပဵၼ်သင်သႂ်ႇ ႁဵတ်းၼၼ်ၵေႃႈ မိူဝ်ႈၼၼ်ႉ မႂ်းတေႁႂ်ႈတႄႉသင်သၢမ် တေမိူဝ်းထၢမ်မႃးၵမ်းၸူဝ်ႈ ၼႆဢႃႈၼႃႇ။ ၵူႈၵေႃႉမိူဝ်းဢဝ် ၵူႈဝၢႆးမီးယိုၼ်းမိူဝ်းဢဝ် ၶဝ်ၵေႃႈၶုၼ်မႃးႁႃၵၼ်ၼႆႉ ၶဝ်ၵေႃႈမႃးႁႄႉ တပႄးၶဝ်ၼႆႉ သင်ႇထုၵ်ႇၼႃႇလူး ၼေႃႈ ၼေႃႈ တၢင်ႇႁူႉၼေႃႈ မၼ်းၸၢင်ႈဝႃႈၶႃႈ ၵႆႇၽုင်လႂ်ၵေႃႈ ၼူၵ်ႉၽုင်ၼၼ်ႉၶႃႈ ႁဵတ်းၼႆၶဝ်ၼႆႉ ၶဝ်ၶႃႈတူၺ်းတႄႉ ၼူၵ်ႉတူႈလူင်းပုင်ႇၵႅပ်ႈၵူႈတူဝ်ၶႃႈ မိူဝ်ႈၼႆႉ ႁဵတ်းၼႆ ဢၼ်ၵဝ်တႄႉ သင်ႇထုၵ်ႇမိူၼ်သူလူး လူဝ်ႇ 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 ၸၢင်ႈဝႃႈ ၶႃႈႁဝ်းၶႃႈ ၵႄႈတႃတူၺ်း တလွၼ်ႉၼင်ႇတၵ်ႉဢၼ်ၼႆႉၶႃႈလူး ႁဵတ်းၼႆ ၶမ်ႈၸူးၵေႃႈ တဵမ်မိူဝ်းႁႃဢူႈၶဝ် ႁဝ်းၶႃႈၵေႃႈ ၶႂ်ႈမိူဝ်းၵေႃႈ ဢမ်ႇၸႂ်ႈမိူဝ်းၼႆႉ ႁဵတ်းၼႆ။ လၢတ်ႈမၼ်းမႃး ၸွင်ႇမႃးၶႃႈလူး ၵေႃႈၼႆႉၵေႃႈ တိုၼ်းဝႃႈဢဝ်လႄႈ တႄႉမိူဝ်ႈၵေႃႈ မိူဝ်းထၢမ်မႄႈသူ ဢူဝ်း မႄႈသူ ၸႂ်ႈမိူဝ်းၵေႃႈ တိုၼ်းႁတ်းမိူဝ်းၼႃႇ။ ၼႆႉၵေႃႈ တေႃႈယႃႇလူး လုၵ်ႈယိင်းၵမ်ႇၽႃႇ မၼ်းယင်းႁတ်းမႃးၼႃႇ။ ၵူၺ်းၼႆၼႃႇ မေႃႈ ၵႆႇပၢၼ်လႅၵ်ႈ ၵႆႇဝၢၼ်ႈလႅၵ်ႈ ၵႆႇထူၼ်ႈမႃး လႆႈယူႇၼႃႇ လႆႈလူး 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 လုၵ်ႉၵူၼ်းမိူင်းၵႆဢိူဝ်ႈ။ ႁဵတ်းႁႂ်ႈပွႆးသွင်မိူင်းၵလႃး လၢတ်ႈၶႃႈ ဝဵင်းငၢမ်းငၢမ်းၵေႃႈမႃး တွႆႇမွင်းႁွင်ႉသွႆၵေႃႈ ပျေႃႇၵႂႃႇမေႃႈ ပိၺ်ႇၺႃႇသူမီးဝႃႈ ၼေႃႈ ၼေႃႈ တေႃႈတႄႉမီးယူႇၶႃႈၼေႃႈ တၢင်ႇၼေႃႈ။ ၵူၺ်းဢႃႈ မိူဝ်ႈႁဝ်းမိူင်းၵေႃးလီးယႃး ပဵၼ်လႆႈပိၺ်ႇၺႃႇ မၼ်းတိမၼ်းတွၵ်ႇၼမ်ၼႃႇ ၵေႃႈထွမ်ႇလႄႈ ပေႃးဝႃႈလုၵ်ႈၶုၼ်မိူင်းၵႆၶဝ် မီးပိၺ်ႇၺႃႇတႄႉ တေၵၢၼ်ႉပိူၼ်ႈဢိူဝ်ႈ။ ၵဝ်မႃးထၢမ်မဵဝ်း မႂ်းမႃးထၢမ်မဵဝ်းဢိူဝ်ႈ ပေႃးတူၺ်း ပေႃးမီး မၼ်းၵေႃႈ ပေႃးမီးပိၺ်ႇၺႃႇ တိၵ်းတိၵ်းတေႃးတေႃးႁၼ် ၵႄႈၵႂၢမ်းပိူၼ်ႈတႄႉ လႆႈဝႆႉ ပဵၼ်ၵေႃႉႁၢင်ႈမီးႁၢင်ႈယဝ်ႉ။ ပေႃးဢမ်ႇၸၢင်ႈလီ ပေႃးဢမ်ႇၸၢင်ႈလီမီးပိၺ်ႇၺႃႇတႄႉ ယႃႇပေၶူမ်ဢဝ်လႃႈ။ ဢေႃႈ ၶႂ်ႈထၢမ်ၸိူင်ႉၵေႃႈ ထၢမ်ၶႃႈၵႃႈ ၶႃႈၶဝ်တေၵႄႈၶႄသင်လႆႈဢေႃႈၶႃႈ။ ဢိူဝ်ႈ လႆႈ လႆႈ ဢူႈၼၼ်ႉ ဝႃႈႁႂ်ႈပွႆးသွင်မင်ႇၵလႃႇတႄႉ ႁႂ်ႈပွႆးသွင်မင်ႇၵလႃႇယဝ်ႉ။ ၵမ်းၼႆႉ သြႃႇဝၼ်းၼွၵ်ႈ ၵေႃႈယိင်းၶၢဝ်ႁေ ယႃႇပိၺ်ႇၺႃႇၶဝ်ၼၼ်ႉၼေႃႈ။ ႁႃး ၶုၼ်မိူင်းႁၢင်လၢႆၼမ်ႉမႃးႁေ မႃးလုၵ်ႈၶူၺ် မႃးဢဝ်လုၵ်ႈယိင်းၶုၼ်ႁေႃၶမ်းမႃးႁေ ၶူၺ်ၶုၼ်ႁေႃၶမ်းမႃးႁေ ပိၺ်ႇၺႃႇၵျႃႉၵႃႈႁိုဝ်။ မၼ်းၸဝ်ႈတေဢဝ်မိူင်းၵူၼ်းမိူင်းၵႆႁေ လုၵ်ႈၶူၺ် ပေႃးဢမ်ႇထၢမ်ႁဝ်းႁေ ပေႃးဢမ်ႇထၢမ်မၼ်းၵႃႈထႃႈ ပေႃးဢမ်ႇထၢမ်တႃႉထၢမ်ၶိင်ႇႁေ ဝႆႉၵႃႈႁဵတ်းလိၵ်ႈၸၢင်ႈ ႁဝ်းလႆႈမိူဝ်းလၵ်းၵၢင် ဢဝ်ႁဵတ်းလိၵ်ႈၸၢင်ႈ မႂ်းႁဵတ်းလိၵ်ႈၸၢင်ႈ ဢဝ်မႃးသြႃႇၶဝ်ၼႆႉ ႁဵတ်းလိၵ်ႈသြႃႇပိၺ်ႇၺႃႇၶဝ်ၼၼ်ႉၵႂႃႇ။ ပေႃးဢၼ်ၼၼ်ႉၼႆႉ ၶဝ်ဝႃႈ ၼိုင်ႈ လုၵ်ႈၶူၺ်ၸဝ်ႈၼၼ်ႉ ပေႃးဝႃႈႁဝ်းၶႃႈမိူဝ်းထၢမ်ၼႆ မၼ်းၵႄႈၽေသၢင်ႈလႆႈ လုၵ်ႈလၢင်းၸဝ်ႈၼၼ်ႉ ႁႂ်ႈပႅတ်ႈႁေ ယႃႇပေဢဝ်ႁဵတ်းလုၵ်ႈၶူၺ် ၶွင်ၵူၼ်းမိူင်းၵႆၽႆးလပ်း တလူတ်ႇၸႂ်ၸပ်းဢီႈသင်ၶဝ် ၵေႃႈမီးပိၺ်ႇၺႃႇၼႆႉ ဢမ်ႇလူဝ်ႇဢဝ် မိူင်းႁဝ်းၶႃႈၼႆႉ မီးႁႅင်း လွင်ႈပိၺ်ႇၺႃႇၵေႃႈ ႁဝ်းၶႃႈဢမ်ႇသုမ်းပိူၼ်ႈ၊ လွင်ႈတၢင်း ၵႂၢမ်းတႃႉၵႂၢမ်းသိင်ႇၵေႃႈ ႁဝ်းဢမ်ႇသုမ်းပိူၼ်ႈ၊ လွင်ႈပူၼ်ႉၸိုဝ်ႈၵေႃႈ ႁဝ်းဢမ်ႇသုမ်းပိူၼ်ႈ။ ၶႂ်ႈယိုဝ်းမိူဝ်ႈလႂ် ယိုဝ်းတႂ်ႈမိုဝ်းႁဵင်ႁဵင်ဢႃႈ၊ ၶႂ်ႈၽၼ်းမိူဝ်ႈလႂ် ၽၼ်းဝၼ်းၼၼ်ႉသၢမ် ၼိုင်ႈဝၼ်းၵူပ်းၶိုၼ်းၼႃႇ ပိူၼ်ႈဝႃႈသၢဝ်း ပိူၼ်ႈဝႃႈဢသိင်ႇၼႆႉ ဢမ်ႇယွႆးဝႃႈ။ ၼၼ်ႉတႄႉ ၶႂ်ႈယူႇႁဵတ်းဢႃႈ။ ၵူၺ်းၵႃႈ ၸဝ်ႈပၼ်ႇၼၶႂၢင်ႇႁဝ်းၶႃႈ တေလႆႈၶိုၼ်ႈထၢမ် ၵူၺ်း ၼႆႉၼႃႇ လုၵ်ႈၶူၺ်ၼႃႇ ဝႃႈ ၸပ်းလႆႈလူးၼႆႉ။ ဢေႃႈ မီးယၢင်ႇၶႃႈ ၵေႃႈၶႂ်ႈမႃးထၢမ် ၸိူင်ႉႁိုဝ် ထၢမ်မႃးၵႂႃႇ။ ဢူႈၶဝ် ၶိုၼ်းႁဵတ်းလိၵ်ႈသၢင်ႈဢွၵ်ႇၵႂႃႇ။ ဢဝ်မႃးထၢမ်လႄႈ။ သူၶႂ်ႈမႃးထၢမ် ၸိူင်ႉႁိုဝ် မႃးထၢမ်လႄႈ။ မႃးလႄႈ ယႃႇဝႃႈၼေႃႈ ၶဝ်လႆႈမႃး လႆႈမႃးၼေႃႈ။ ၶဝ်ယူႇထေးယေး မေႃၶဝ်မၼ်း တၢင်းႁွင်ႇၵေႃႈမႃး တၢင်းတႂ်ႈမႃး တၢင်းဢွၵ်ႇမႃး မႃးထဵင်မႃးၸပ်းလိမ်ႇၸႃႉၼႆႉ ၵူၼ်းမႃးပိုတ်ႇၶွပ်ႇၵူၼ်းထူၼ်ႈဢဝ်ႁေ တၢင်းၶူၺ်ၸဝ်ႈႁေႃၶမ်းၼႆႉ တၢင်းသြႃႇမိူင်းႁဝ်း လႆႈၵဝ်းၵၼ်ဝႃႈ ႁေ ၽႂ်လႆႈပဵၼ်ၽူႈႁၢင်ႈ ပေႃးဝႃႈ သြႃႇၼၼ်ႉၵၢၼ်ႉၵေႃႈ ႁူႉသြႃႇၵၢၼ်ႉဢႃႈ ပေႃးဢၢႆႈႁေႃ လုၵ်ႈၶူၺ်ႁေႃၶမ်းၵၢၼ်ႉၵေႃႈ ၼၢင်းႁေႃၶမ်းဝႃႈ ပဵၼ်မႄႈႁၢင်ႈဢႃႈ မိူဝ်ႈၼႆႉ ၼႆႉ မိူဝ်ႈၼႆႉၵမ်းလဵဝ် မၼ်းၸဝ်ႈပိူၼ်ႈတေလိုပ်ႈမိူဝ်း မိူဝ်ႈၼႆႉဢႃႈ။ ႁဝ်းၵေႃႈမႃးတူၺ်း ပဵၼ်ၽူႈထွမ်ႇ ပဵၼ်ၽူႈၵႄႈထွမ်ႇ မၼ်းမေႃယဵၼ်တိတ်းဝႃႈ။ ဢူဝ်း ယႃႇၶဝ်ႈမႃးတင်ႈယူႇၵၼ်။ ၶျၢမ်းသႃႇၶႃႈ ၸဝ်ႈႁႃႉၼေႃႈ။ တီႈၼၼ်ႈ လဵၼ်ႈဝၢၼ်ႈယူႇတႄႉတႄႉ။ ၸဝ်ႈလုင်းလႂ်မႃးႁႃႉ၊ လုၵ်ႉတၢင်းႁၢင်ႈလၢႆၼမ်ႉၶိုၼ်ႈမႃးမေႃႈ၊ ၸိူဝ်းၶိုၼ်ႈမႃး။ ဢေႃႈ ၸူမ်းၶႃႈ၊ မႃးၵႃႉသင် ၶၢႆသင်ၶႃႈ။ ၶၢႆပူ ၶၢႆၽေး ၶၢႆၸေး ၶၢႆၸွၼ်ႇၵေႃႈ ၸဝ်ႈမႃးပဵၼ်လုၵ်ႈၶူၺ်ၸဝ်ႈႁေႃၶမ်းႁေႃၶႃႈ မိူဝ်ႈလဵဝ်။ လႆႈဝႃႈပဵၼ်ႁိုဝ်။ ပေႃးၸဝ်ႈလႆႈဝႃႈပဵၼ်တႄႉ ၵေႃႈတေလႆႈ ၵဵပ်းပၼ်ၵႂၢမ်းႁဝ်းၶႃႈ ဢၼ်ၶမ်ၸႂ်ၶမ်ၶေႃးမီးၶႃႈ။ ႁိုဝ် ယၢင်ႇ ၵႂၢမ်းသင်ၶမ်ၸႂ်ၶမ်ၶေႃးသူ ထၢမ်ႁဝ်းလႄႈ ၼေႃႈ ၼေႃႈ လီၶႃႈ ၸဝ်ႈႁေႃၶမ်းမႂ်ႇႁဝ်း ၼႂ်းႁူဝ်ဝၢၼ်ႈႁဝ်းၶႃႈၼၼ်ႉ မီးတိုင်တူဝ်ၼိုင်ႈၶႃႈ။ ဝႆႉၵႃႈၼႂ်းတိုင်တူဝ်ၼၼ်ႉၼႆႉ မႃးၵိၼ်ယိူဝ်ႈငႆႈငဝ်ႈမႆႉႁူဝ်ဝၢၼ်ႈႁဝ်းၶႃႈတိၵ်းတိၵ်း။ ပေႃးဝႃႈၵႂႃႇၵိၼ်တၢင်ႇတီႈ မၼ်းဢိမ်ႇၶႃႈဝႃႈ မၼ်းဝၢၼ်ၶႃႈဝႃႈ။ သမ်ႉၶိုၼ်းမႃးၵိၼ်တႂ်ႈတူၼ်ႈမႆႉ ၼႂ်းႁူဝ်ဝၢၼ်ႈႁဝ်းၶႃႈ။ မၼ်းပဵၼ်သင်ၶႃႈ ၸဝ်ႈၼၼ်ႉ ၵႄႈတူၺ်းၶႃႈလူး ၸဝ်ႈႁူႉၶႃႈ။ ဢေႃႈ ၼၼ်ႉၼႃႇ ၼေႃႈ ၼေႃႈ လီၶႃႈ။ ထိုင်ၼႆႉ ယၢပ်ႇသင်မႃးၵေႃႈ တီႈလႂ်ဢမ်ႇယၢပ်ႇၶႃႈလႃႇ။ သင်ၵႆႉမႃးၵိၼ်မႆႉတူၼ်ႈႁူဝ်ဝၢၼ်ႈႁဝ်းၶႃႈလႃႇ။ တႂ်ႈတူၼ်ႈမႆႉ တႂ်ႈႁူဝ်ဝၢၼ်ႈႁဝ်းၶႃႈ မၼ်းမႃးၵိၼ်ၼၼ်ႉၶႃႈ။ ပေႃးဝႃႈၵိၼ်တၢင်ႇတီႈဢိမ်ႇၶႃႈဝႃႈ ဝၢၼ်ၶႃႈဝႃႈ မၼ်းလႆႈဝႃႈဝၢၼ်မိူၼ်ၵၼ်ၼႆႉ။ မႆႉႁူဝ်ဝၢၼ်ႈ သူတူၼ်ႈၽိုၼ်လူး ၼမ်ႉယဵဝ်ႈၽိုၼ်တူၵ်းမႃး ယဵဝ်ႈယႃႈမၼ်းၸဵမ်ၼႃႇ။ ၼမ်ႉမႆႉၼမ်ႉမွၵ်ႇၸိူဝ်းၼၼ်ႉ ၸွင်ႇဝႃႈ ပေႃးယဵဝ်ႈယႃႈဢွၵ်ႇမႃး ယဵဝ်ႈယႃႈၵေႃႈ ၼုမ်ႇၼႆႉၵေႃႈ မၼ်းၼမ်ႉၽိုၼ်ၼၼ်ႉ တူၵ်းမႃးသႂ်ႇၼႆ မၼ်းၵိၼ်ၼႆလႄႈ မၼ်းဢဝ်မိုဝ်းပႆၵၼ်ၼၼ်ႉ မၼ်းဢဝ်ၵူၺ်းပႆၵၼ်ၼၼ်ႉၼႃႇ။ ပေႃးၵႂႃႇၵိၼ်တၢင်ႇတီႈၸၢင်ႈၼေႃႈ မၼ်းမီးၼမ်ႉၽိုၼ်တူၵ်းလူး ၸွင်ႇၸႂ်ႈႁိုဝ်ၵေႃႈလႆႈ။ ၸႂ်ႈၶႃႈ ၸႂ်ႈ ၸႂ်ႈၶႃႈ။ ပဵၼ်တူၼ်ႈၽိုၼ်တႄႉ ၶႂ်ႈဝႃႈ မၼ်းမႃးၵိၼ်ၼၼ်ႉ။ ဢေႃႈ ၸဝ်ႈႁဝ်းၼႆႉ ႁူႉၶႃႈၼေႃႈ၊ မိူၼ်တႃၸဝ်ႈႁၼ်ၶႃႈယဝ်ႉ။ ဢေႃႈ မီးထႅင်ႈမဵဝ်းၶႃႈ၊ မီးထႅင်ႈမဵဝ်းၶႃႈ။ မီးလႄႈ ၼူၵ်ႉၵၢတ်ႇၶႃႈ ၼူၵ်ႉၵၢတ်ႇ ၼိုင်ႈၼၼ်ႉ ၼူၵ်ႉၵၢတ်ႇတူဝ်ၼၼ်ႉၼႆႉ ပေႃးဝႃႈမႃးယူႇလိူၼ်ပူၵ်းႁေ ၶၼ်ၼႆႉ ဢႃးလူဝ်း သဵင်လီၼႃႇၶႃႈဝႃႈ။ ပေႃးၵႂႃႇယူႇတၢင်ႇတီႈႁေလႄႈ ၶၼ်ၼႆႉ သဵင်မၼ်းတိုၼ်းလီ သဵင်ၸၢင်ႈၵေႉၵေႉၶႃႈဝႃႈ။ ပေႃးၶိုၼ်းမႃးယူႇလိူၼ်ပူၵ်း ၶၼ်ၼႆႉ ၵႄႇၼပ်ႉၺႅၼ်ႈသၢၵ်ႈၼႃႇၶႃႈဝႃႈ ယႃႉၼႃႇၶႃႈဝႃႈ။ ဢၼ်ၼႆႉမၼ်းပဵၼ်သင်ၶႃႈ ၸဝ်ႈလၢတ်ႈပၼ်ၶႃႈလူး။ ၼူၵ်ႉၵၢတ်ႇတူဝ်ၼၼ်ႉႁႃႉ ၶိုၼ်းသင်မႃးၵေႃႈ ဢၼ်ၶိုၼ်းမႃးယူႇၶႃႈ ၼႂ်းလိူၼ်ပူၵ်းၵၼ် မီးၶမ်းဢိူဝ်ႈ။ ပေႃးမႃးၶၼ်ၼႂ်းလိူၼ်ပူၵ်းၵၼ် မၼ်းယူႇၼိူဝ်ၶမ်းၼႆႉၶၼ်ဢိူဝ်ႈ။ ၸွင်ႇဝႃႈမၼ်းထၢင်ႇၶၼ် သဵင်ၶၼ်မၼ်းတေႃႇဝၢင်းၵျႃႉၼႃႇ။ ပေႃးၵႂႃႇယူႇတၢင်ႇတီႈ ၶၼ်မၼ်းယူႇၼိူဝ်လိၼ်ၼႃႇ လၢႆၵေႃႈလူး မၼ်းမီးၶမ်းတႂ်ႈမၼ်းလူး မၼ်းႁိုဝ်လီလႃႇၵျႃႉ။ မိူၼ်ၵူၼ်းဢိူဝ်ႈ ၵူၼ်းၼႆႉ ပေႃးဝႃႈပဵၼ်ၵူၼ်းမၢၵ်ႈၵူၼ်းမီး လၢတ်ႈၵႂၢမ်းမၼ်းယူႇမိူဝ်ႈ ပေႃးၵူၼ်းၽႃၼႆႉ လၢတ်ႈၵႂၢမ်းမၼ်းၼႆႉ ၽႂ်လႆႈယုမ်ႇၵိၼ်မၼ်း။ ၵူၼ်းမီးလၢတ်ႈၵႂၢမ်းမၼ်း တေပဵၼ်ပေႃႈပိုၼ်ႉပေႃႈယူႇပိူၼ်ႈၼေႃႈ ပဵၼ်ပေႃႈလဵင်ႉပိူၼ်ႈၼေႃႈ။ ၵူၼ်းၽႃလၢတ်ႈၵႂၢမ်းၼႆႉၵေႃႈ မီးငိုၼ်းမီးၶမ်း ၽွမ်ႉယူႇဝွင်ႇ ၵႂၢမ်းတၢင်ႇၸေးၵေး ၵႃႈပဵၼ်ၶႂ်ႈဝႃႈ ၵူၼ်းၽႃၼႆႉ ၽွမ်ႉယူႇ ၵူၼ်းၼႆႉ ပေႃးယူႇၼႂ်းၵွင်ငိုၼ်းၵွင်ၶမ်းၼႆႉလႆႈ ပိူၼ်ႈတိုၼ်းယူႇမၼ်းဢေႃႈ။ ပေႃးသူၶႂ်ႈမႃးၶူၼ်ႉဢဝ်ႁေ မၼ်းၵေႃႈမီးငိုၼ်းၼၼ်ႉ။ ဢေႃႈ ၸႂ်ႈတႄႉၶႃႈ ၸဝ်ႈ ၸႂ်ႈတႄႉၶႃႈ။ မၢၼ်ႇၶႃႈ မၢၼ်ႇၶႃႈ မၢၼ်ႇၶႃႈ။ ၸပ်းၶႃႈၼႃႇ ၸပ်း ၸဝ်ႈ ၸပ်းလႄႈ ၼႂ်းၶိုင်ႈၵၢင်ၶႃ 2 ဝၢၼ်ႈၼႆႉ မီးထႅင်ႈဝၢၼ်ႈၼိုင်ႈၸႃႉ။ ဢူဝ်ႈ မီးယိင်းၵေႃႉၼၼ်ႉၼႆႉ မၼ်းလဵၼ်ႈၽူႈၼွႆႉဢေႃႈ။ ၽူဝ်မၼ်းၼၼ်ႉ မီးၼႂ်းၶိုင်ႈၵၢင်ၶဝ်ၼၼ်ႉဢေႃႈ။ ၽူဝ်မၼ်းၼၼ်ႉ မီးၼႂ်းၶိုင်ႈၵၢင်ၶဝ်ဢေႃႈ။ ၽူဝ်ၼွႆႉမၼ်းၼၼ်ႉ ၽူဝ်ၼွႆႉမၼ်းၼၼ်ႉ ၸွင်ႇဝႃႈ မိူဝ်းယူႇႁိူၼ်းၽူဝ်လူင်ၵေႃႈ ဢမ်ႇၵျေႃႇ၊ သမ်ႉလႅၼ်ႈမႃးႁိူၼ်းမႄႈဢုၼ်ႇၼႆႉ သမ်ႉမႃးတႄႉ သမ်ႉမႃးဝႄႉဝၢၼ်ႈၵၢင်ၼၼ်ႉ မႃးၼွၼ်းဝၢၼ်ႈၶိုင်ႈၵၢင် ပဵၼ်သွင်သၢမ်ၶိုၼ်း သမ်ႉမိူဝ်းႁိူၼ်းမႄႈ ၼႆႉၵေႃႈ ပႆႇၵျေႃႇ သမ်ႉၶိုၼ်းမိူဝ်းယူႇႁိူၼ်းဝၢၼ်ႈၵၢင်ၼၼ်ႉ သမ်ႉမိူဝ်းယူႇသွင်သၢမ်ၶိုၼ်း တေႃႇၵႂႃႇမိူဝ်းႁိူၼ်းၽူဝ်မၼ်း ဝၢၼ်ႈတၢင်းပုၼ်ႉၼၼ်ႉ ႁႂ်ႈလႆႈတိတ်း လႄႈ မၼ်းၼႆႉ ဢဝ်ၵျေႃႇၸွမ်းၵႄႈၵၢင်မၼ်းၵေႃႈ ၸွင်ႇဝႃႈ ယူႇႁိူၼ်းၽူဝ်တႄႉတႄႉၵေႃႈ ဢမ်ႇၵျေႃႇ၊ ယူႇႁိူၼ်းဢူႈႁိူၼ်းမႄႈၵေႃႈ ဢမ်ႇၵျေႃႇ။ ပေႃးမၼ်းမႃးၵျေႃႇႁိူၼ်းၽူဝ်ၼွႆႉၵေႃႈ ပေႃးၶႂ်ႈၵျေႃႇႁိူၼ်းၵႅတ်ႇၽူဝ်ၼွႆႉႁေၼႃႇ။ မၼ်းႁႂ်ႈၸဝ်ႈမၼ်းႁႂ်ႈ ၸဝ်ႈႁႂ်ႈ ၸဝ်ႈႁႂ်ႈ ဢၢႆႈၽူဝ်ၼွႆႉမၼ်းမီးႁႂ်ႈ ၽူဝ်တႄႉမၼ်းဢမ်ႇမီးႁႂ်ႈ ပေႃးၵႂႃႇႁူႉယွင်ႈၼႃႇ။ ၼႆႉၵေႃႈမၢၼ်ႇ ယဝ်ႉ ပွင်ႇၵၢၼ်ၵိၼ်ထၢမ်ၼႆႉ မႃး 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 မီးၵေႃႉႁႃႉ ဝၢၼ်ႈႁဝ်းၶႃႈ ၵေႃႈမီးဢႃႈ။ မီးဢႃႈ ဝၢၼ်ႈသူ ၵမ်ႇပေႃးႁေၶႃႈ ယဝ်ႉ။ ႁိုဝ် မဵဝ်းၶိုၼ်ႈထၢမ်လႄႈ ထၢမ်ႁူႉလႄႈ ထၢမ်ၼၼ်ႉၼႃႇၼေႃႈ။ မီးမႄႈယိင်းၵေႃႉၼိုင်ႈ ပဵၼ်မႄႈၸေႇတင်းသၢင်ႇဢႃႈ။ မၼ်းၶၢႆတူဝ်ႁႃႉ။ ဢေႃႈ ဢွၼ်တၢင်းၼႆႉ မီးၶူၼ်မီးလၢပ်ႈၼႃႇၶႃႈ။ မိူဝ်ႈလဵဝ်ၼႆႉ ပွတ်းတႅၼ်ၼႃႇၶႃႈ ၵႃႈမၢၵ်ႇမူႉၵႃႈပူ မၼ်းမီးႁၢင်ႈပဵၼ်ဢၼ်ၼႃႇ။ ဢေႃႈ ဝၢႆးဝႃႈ မႄႈပေႇသၼ်ႇသႃႇ မႄႈပေႇသၼ်ႇသႃႇ ၵေႃႉၼၼ်ႉလႆႈ ဢွၼ်တၢင်းၼႆႉ မၼ်းမီးၸုၵ်းမီးလၢပ်ႈၼႃႇ မၼ်းလႆႈငိုၼ်းၼမ်ၼႃႇၼေႃႈ။ ဢေႃႈ ၸႂ်ႈႁႃႉ။ မိူဝ်ႈလဵဝ်ၼႆႉ ၵႃႈမၢၵ်ႇမူႉၵႃႈပူႇၵေႃႈမီးဢႃႈၼေႃႈ။ မီးဢႃႈ မိူဝ်ႈလဵဝ်မၼ်းပဵၼ်ၼႃႇ မၼ်းပဵၼ်သင်ဢႃႈ။ မႄႈ မႄႈၵဝ်လၢတ်ႈၼႄမႃးၸိုင် ဢၢႆႈသြႃႇဝၢၼ်ႈၼွၵ်ႈဢိူဝ်ႈ မႄႈပႄႇတၼ်းသႃႇၵေႃႉၼၼ်ႉၼႆႉ မိူဝ်ႈဢွၼ်တၢင်းၼႆႉ မိူဝ်ႈလႂ်မၼ်းလႆႈသူးၼမ်ၼမ် မၼ်းလႆႈငိုၼ်းၼမ်ၼႆႉ ၵွပ်ႈပိူဝ်ႈမၼ်းလၢတ်ႈမၢၼ်ႇဢိူဝ်ႈ။ ၵေႃႉလႂ်မႃးပၼ်တႅၵ်ႈထၢၼ်ႇဢွၼ်တၢင်း မၼ်းလႆႈၼွၼ်းလူၺ်ႈဢွၼ်တၢင်းဢိူဝ်ႈ။ ၵူၺ်းၵႃႈ ၵမ်းၼႆႉ မၼ်းႁဵတ်းၼႃႇတီႈတီႈယဝ်ႉ ၵမ်းၼႆႉ ၵွႆပၢႆဝၢၼ်းမႃး ၶဝ်မႃးပၼ်ဢွၼ်တၢင်း ဢဝ်မၼ်းဢဝ်ၵိၼ်လၢႆ ၵေႃႉမႃးပၼ်ပၢႆ ၵေႃႉလႆႈၼွၼ်းလူၺ်ႈၼႆလႄႈ ၸွင်ႇဝႃႈမၼ်းလၢတ်ႈၵႂၢမ်းမၢၼ်ႇမၢၼ်ႇၼႆ ၵေႃႉၼႆႉ ၵူၼ်းမႃးပၼ်တႅၵ်ႈထၢၼ်ႇဢွၼ်တၢင်းၵေႃႈမီး မႃးပၼ်လိုၼ်းၵေႃႈမီးၼႆလႄႈ ဢဝ်ႁၢႆလၢႆၵႂႃႇလႄႈ မၼ်းလၢတ်ႈၵႂၢမ်းမၢၼ်ႇၵၼ် ၵေႃႉမႃးပၼ်ငိုၼ်းၵေႃႉ သမ်ႉၼွၼ်းလူၺ်ႈၵေႃႉ ၵေႃႉမႃးပၼ်ငိုၼ်း ဢဝ်ၵႂႃႇၼွၼ်းလူၺ်ႈၵေႃႉၼႆ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းမၢၼ်ႇၼႆ မၼ်းဢဝ်ပဵၼ်ၵႂႃႇႁင်းမၼ်းဢိူဝ်ႈ။ ပေႃးမၼ်းၶႂ်ႈႁႂ်ႈမၼ်းမီးၸူၵ်ႈမီးလၢပ်ႈလႄႈ ၶိုၼ်းႁဵတ်းမိူၼ်ၵဝ်ႇႁေၼႃႇ။ မၢၼ်ႇတႄႉႁႃႉ ၸဝ်ႈၶႃႈ ပၼ် 50 ၵႂႃႇလၢႆႁႃႉၼႆႉ ၶိုၼ်းၼႆႉဢိတ်းၶႃႈ ၶႃႈၵေႃႈၵႂႃႇၵႆႁႃႉ။ ဢွင်ႇယဝ်ႉ ဢွင်ႇယဝ်ႉ ၵမ်းၼႆႉ ပိူၼ်ႈမႃးထၢမ် မၢၵ်ႇၵတႃႉတႃႉၵိၼ်ၵေႃႈ ဢမ်ႇလႆႈ ၸဝ်ႈၸၵ်းၼၼ်ႉလႃးလႃး။ ပိူၼ်ႈမႃးထၢမ်မႃး ၶိုဝ်းထိုင်ၵေႃႈ ၸဝ်ႈၶိုင်ပွင် ၸႅမ်ႇၸိၼ်းၸႃးဢွင်ႇၸိုင်ႈ။ ပိူၼ်ႈမႃးထၢမ် ၶိူဝ်းၼူၵ်ႉၵၢတ်ႇၵေႃႈ ဢမ်ႇထၢၼ်ႇမေႃၸေး။ ပိူၼ်ႈမႃးထၢမ် ထၢမ်မႃး ၸိူဝ်းၼႆႉ ႁိူၼ်းႁိုဝ်ႁေၵေႃႈ ၸဝ်ႈၵႄႈလႆႈ။ ပိူၼ်ႈမႃးထၢမ် ၸိူဝ်းၶဝ်မႄႈပေႇတၼ်းသႃႇၼၼ်ႉၵေႃႈ ၸလၢတ်ႈပၼ်ၵႂႃႇ ပေႃးထၢၼ်ႇၸိၼ်းၼမ်ၸေးၼႆ။ ၵမ်းၼႆႉ ပိူၼ်ႈၵေႃႈ ၶီႈယူဝ်းထေႃးပႃႇၼႃႇ ပၢၵ်ႇဝႃႈ ၸဝ်ႈၶုၼ်မႂ်ႇၼႆႉ ပိၺ်ႇၺႃႇၵတ်ႉထွင်ႇ ဢွင်ႇတႃႇလၢတ်ႈ ယွၼ်းလၢတ်ႈၶုၼ် မူၼ်ႈမႅၼ်ႈၵူၼ်း ၸိူဝ်းၼႆႉ ၶေႇၵျႃႇမေႃၸေးယဝ်ႉ။ လီမျွၵ်ႈၵေႃႈ ပဵၼ်တၢင်းသိုၵ်းၸွမ်ၼိူဝ်မိူင်း ၵေႃႉပိုင်ႈလုၼ်ႇၶႄႇတၢင်းၸိူဝ်းၼႆႉၶႃႈ။ ပၼ်မၼ်းၸိုင်ႈၶႃႈ မိူင်းႁဝ်းၶႃႈၵေႃႈ ယၢပ်ႇတီႈလႆႈ ဢမ်ႇဝႃႈထႅင်ႈၵေႃႈၼႆ ႁႂ်ႈလုၵ်ႈၶူၺ်လႆႈပႆႇထိုင် ဢမ်ႇဝႃႈၵေႃႈၼႆ ထိုင်ၼင်ႇမိူင်း ဢမ်ႇဝႃႈ ဢူႈၶဝ်မႃးသင်ႇသၽေႃးလႆႈၼႃႇ ဢူႈယဝ်ႉ ဢဝ်လုၵ်ႈၶူၺ် ဢူႈမိူင်းၵေႃႈလႆႈယၢပ်ႇတီႈလႆႈၵေႃႈၼႆ မႃးႁဵတ်းတီႈၶႄႉၶႄႉသေ မႃးတီႈမႄႈၶဝ်ယဝ်ႉ ထိုင်မႄႈၶဝ်ဝႃႈ ၶႃႈလုၵ်ႈၸၢႆးၵေႃႈ မႃးတဵၼ်ႇမႃးတင်ႈ မႃးၼင်ႈမိူင်းၵေႃႈ ယၢပ်ႇတီႈယဝ်ႉၶႃႈ။ ၵူၺ်းၵႃႈ ပေႃးဝႃႈ မႄႈၶဝ်လႄႈ ဢုပ်ႉဝၢၼ်ႈပိုင်ႈမိူင်း ၵိၼ်လႆႈၵေႃႈ ၶႂ်ႈဢဝ်လုၵ်ႈၸၢႆးမိူဝ်းၼႆႉၵေႃႈ မႃးႁပ်ႉမႃးပၢင်းဢဝ်ၶႃႈလႃႈ။ တေႃႇမီးၼႃႈမီးတႃၼႆႉ ပေႃးလႆႈၶဵဝ်မႄႈၶဝ် မႄႈၶဝ် ၵႄႈဢဝ်ၶူဝ်းမိူင်း ငၢမ်းၵႂႃႇ ႁပ်ႉပၢင်းလုၵ်ႈၸၢႆးၼႆႉၶႃႈၼႆႉ။ ပေႃးၵႂႃႇႁပ်ႉၵႂႃႇပၢင်းလုၵ်ႈၸၢႆးမႃးယဝ်ႉ ပေႃးလႆႈၵေႃႈ ဢဝ်လုၵ်ႈၶုၼ်ႁေႃၶမ်းမိူင်းၵေႃးလီယႃႇတီႇမႃးၶိုၼ်ႈပႂ်ႉ မႃးၽိတ်ႈပွႆးၽိတ်ႈၶိတ်ႈမင်ႇၵလႃႇမိူင်းၶႂ်ႈငၢမ်းမႃးလႄႈ သၢင်ႈထွင်းသၢင်ႈၸူဝ်ႈဢူႈၶဝ်ၵမ်းၼႆႉ မႃးလုၵ်ႈ ပွႆးၽွင်းသၢင်ႈၸူဝ်ႈၶဝ် ၶိုၼ်ႈဝႃႈ ၸၢၵ်ႈၶဝ်ၸၢႆးၶဝ်ၵေႃႈ ယဝ်ႉသူယဝ်ႉ ဢလွင်းၶွင်ဝႃႈ တၢင်းၶွင်မိူင်းၼၼ်ႉ မိူင်းၵေႃးလီယႃႇတီႇ မိူင်းပႃႇရႃႇၼသီႇ တီႈၵႃႈမီးမုင်ႈၶၢတ်ႇ ၵွပ်ႈပိူဝ်ႈၼႆလႄႈ ၸွင်ႇဝႃႈ တႃႇၼၼႆႉ မၼ်းပဵၼ်ဢၵျူဝ်းပၼ်တၢင်းႁၢင်ႈလီၼေႃႈ။ သီႇလၼႆႉ မၼ်းပဵၼ်ဢၵျူဝ်းပိင်ႇၺႃႇ ပႁုသုတ တၢင်းၵတ်းယဵၼ်ၶျၢမ်းသႃႇ။ ၵူၼ်းၼႆႉ လူဝ်ႇလႆႈမီးတႃႇၼလီလီ မီးသီႇလမျၢတ်ႈမျၢတ်ႈ။ ပေႃးမီးတႃႇၼလီ မီးသီႇလမျၢတ်ႈၼႆ ၵႃႈပဵၼ်ၶႂ်ႈႁဵတ်းႁၢင်ႈႁဵတ်း မၼ်းတိုၼ်းဢွင်ႇ။ ၽႃႇဝၼႃႇၵမ်ႇမထၢၼ်း ၼင်ႈၼင်ႈၵူၼ်းပေႃးမၢၼ်ႈၵေႃႈဢမ်ႇဢွင်ႇ၊ ပေႃးမီးတႃႇၼလီ မီးသီႇလမျၢတ်ႈၼႆႉ ဢွင်ႇ ဢမ်ႇဢွင်ႇလႆႈ။ ပေႃးမီးတႃႇၼလီ သီႇလမျၢတ်ႈ ၽႃႇဝၼႃႇၵေႃႈ ၸဵဝ်းလႆႈယဝ်ႉ ၸဵဝ်းဢွင်ႇဢႃႈ ၸဵဝ်းၸႂ်ႈဢႃႈ ၽီၸဵဝ်းယွင်ႈ ၵူၼ်းၸဵဝ်းယေႃးဢႃႈ။ ပေႃးသီႇလဢမ်ႇမီး ဢီႈလီယဝ်ႉ ဝႃႈၼႆ ၵၢၼ်ၼႆႉ ၸူမ်းႁဵတ်းသၢင်ႈဝႃႈၼႆ ၵၢပ်ႈၽႃႇဝၼႃႇ ၵႂႃႇႁဵတ်းၵမ်ႇမထၢၼ်းလၢႆလၢႆၵေႃႈၼေႃႈ။ ပေႃးၵူၼ်းမႃး ၵႂႃႇလၵ်ႉၵိၼ်ႁေ ပေႃးၶႂ်ႈဢုပ်ႇၼႆႉ ၵႂႃႇၼွၼ်းလူၺ်ႈႁေ ပေႃးၶႂ်ႈၵိၼ်လဝ်ႈမႃး ၵႂႃႇၵိၼ်လဝ်ႈမႃး မႃးၽႃႇဝၼႃႇ မၼ်းတိုၼ်းဢွင်ႇ။ ပေႃးၶႂ်ႈဢွင်ႇဝႃႈၼႆၸိုင် လူဝ်ႇလႆႈမီးတႃႇၼလီ သီႇလမျၢတ်ႈ။ ပေႃးမီးတႃႇၼလီ သီႇလမျၢတ်ႈ ႁဝ်းၽႃႇဝၼႃႇၵေႃႈ မျၢတ်ႈယဝ်ႉ။ မိူၼ်ၼင်ႇၸဝ်ႈသိၼ်ထမ်းဝုၼ်းၸုမ်ႉ မၼ်းၸဝ်ႈမျၢတ်ႈမျၢတ်ႈ ပႃႇၼႃႇတိပႃႇတိ ၸၢၵ်ႈတၢင်းတၢႆ ၶေႃၵူၼ်းလၢႆလၵ်း ၵၢၼ်ၼႆႉ ၵူၼ်းပိူၼ်ႈႁၵ်ႉႁၵ်ႉၵေႃႈ ယွၼ်ႉမၼ်းၸဝ်ႈယူႇၵဝ်ႇ မုသႃႇဝႃႇတႃႇ ပဵၼ်တႃႇႁဝ်းဝႃႈ ၸွမ်းၸွမ်းပႅတ်ႈ သုရႃႇဝေႇရိယ ၸိုဝ်ႈ ၸိုင်ယႂ်ႇ မၼ်းၸဝ်ႈပဵၼ် သိၼ်ထမ်းၵမ်ႇမထၢၼ်းမၼ်းလူး ထမ်းၽႃႇဝၼႃႇထႅင်ႈလူး မွင်ႁဵတ်းလူး ႁဝ်းမီးယၢင်ႇၼႆႉ မဵဝ်းၵူႈၸဝ်ႈဢွင်ႇမီးၸဝ်ႈလၢႆ ဢၼ်ၼႆႉ ၽြႃးပဵၼ်ၸဝ်ႈ ပၼ်ၵေႃႉလဵဝ် ပၼ်ႁဝ်းၵူႈၵေႃႉ ႁဝ်းဢမ်ႇဢဝ်ၵေႃႉႁဝ်းလူး ၵွပ်ႈပိူဝ်ႈၼႆလႄႈ တြႃးၽြႃးပဵၼ်ၸဝ်ႈ ႁေႃးမႃးၸိူင်ႉၼႆ ဢဝ်ၵႆႇမႃးၸမ်ၼႄ ပၼ်ယိင်းၸၢႆးၵႃႈတႃလၢႆထွမ်ႇၵႂႃႇ ၵႂၢမ်းမႃးၼႆႉ ၽႂ်ၶႂ်ႈမျၢတ်ႈၵေႃႈ မီးတႃႇၼ သီႇလ ၽႃႇဝၼႃႇ ၽႂ်မၼ်းတႃႉ။ ထူပ်းၸႂ်မျၢတ်ႈၵေႃႈ ႁဝ်းလူဝ်ႇလႆႈၸႂ်မျၢတ်ႈ ၶီႇၶျႃႇဢွၼ်တၢင်းၼေႃႈ။ ပေႃးမီးၸႂ်မျၢတ်ႈယဝ်ႉ ထူပ်းၸႂ်ၸဝ်ႈမျၢတ်ႈ ၵႅၼ်ႇႁုင်ႁၢင်ႈၼင်ႇလၢတ်ႈ ၼွႆႉၼွႆႉ တွႆႇတၢၼ်ႇၶၢၼ်ႇၶႅင်ႇ တြႃးဝႆႉပုင်ႇၶျႃႇဢွင်ႇယၢင်ႇ ၶၼ်ဢၼ်ၵႅၼ်ႇၸႂ်ယူႇသၢင်ႈ ၼႂ်းၶႂၢင်ဢုမ်ၸိူင်း ပေႃးရိယႃႇပီႇ ပႃႇရႃႇၼသီႇ ပိုၼ်ႉၸႄႈၵၢင် လိူင်ၸိုင်ႈမိူင်းလူင် ၶုၼ်လီဢလွင်း ၸၢမ်ႇၸေႃး ႁူင်မႃႇဢူင်ႇဢၢႆႈ ၼၢၼ်းၸေႇၶေႃး ၸေႃးၸီႇၼႃႇတၵႃႇ ႁဝ်းၶဝ် ဢူဝ်ႇၵူဝ်ႇမွၵ်ႇၵႃး ၵိုၵ်းပႃးဝၼ်းၼႃးတင်းလၢႆ ၸႂ်မၢႆယွၼ်းယိၼ်းသဵင်တြႃး တဝ်ႈၽႅဝ်မႃးႁွတ်ႈၽွင်ႈ ၶၢဝ်းၼၼ်ႉ ၵၼ်မႃးထွမ်ႇတြႃး ၽြႃးပဵၼ်ၸဝ်ႈယဝ်ႉ သွတ်ႇတူဝ်ၸႃႇၸွမ်ၽိုၼ်တွႆႇ ၵႂႃႇမႃးၼႂ်းဢွင်ႇတီႈဢႃႇတူဝ်ႇ ဢွင်ႇတီႈသပ်ႉပႃႇမႅင်ႇၵလႃႇ ၵေႃႈၸေႃး တွႆႇတၢၼ်ႇၶၢၼ်ႇၶႅင်ႇ ၶၢၼ်ႇၶႅင်ႇ ဢလွင်းၶၢတ်ႇပုင်ႇပွင်ႇ ၶျူႇၵၼ်ဢၢႆ ၽွမ်ႉၵၼ်ၶႃႈ တူၺ်းလူၺ်ႈတႃၼွႆႉၼေႃႈ။